ၽြႃးပဵၼ်ၸဝ်ႈ ဢၼ်ႁဝ်းၶႂ်ႈၼႄပၼ် ၽြႃးလူင်မိူင်းၵေႃႈ ႁဝ်းႁေႃးယူႇလူး မိူဝ်ႈဝႃးမိူဝ်ႈသိုၼ်းၼေႃႈ။ ၵမ်းၼႆႉ တေၶႂ်ႈၼႄပၼ် လွင်ႈၵူၼ်းၶီႈထီႇ လႄႈ ၵူၼ်းၸႂ်ဝုၼ် ၸႂ်သိၼ် ၸႂ်ၵုသူဝ်ႇႁေ သမ်ႉလွင်ႈၵုသူဝ်ႇ ဢၵုသူဝ်ႇ သွင်ပိူင်သွင်ပၢႆးႁေ လွင်ႈတေႇဝတၢတ်ႈ ၼင်ဢိုၼ်တေႇဝတၢတ်ႈၼႆႉ ၸင်ႇယၢမ်ႈယိၼ်းႁိုဝ်။ တၢင်းၵိတ်ႉၵမ်ႇမႃႇၼ မိူဝ်ႈသိုၼ်းႁဝ်းၶႂ်ႈၵမ်ႉႁႃႉ ၶႂ်ႈတႄႉၶႂ်ႈ မၼ်းပႆႇၶႅမ်ႉလီၼေႃႈ။ မိူဝ်ႈၼႆႉႁဝ်း မႄးလိုမ်းထႅင်ႈဢိတ်းႁိုဝ်။ ဢၼ်ၼႃႇသူ ၵူဝ်ၵတ်းမႃးလွႆးလွႆး ၵၢင်သူၶႂ်ႈလေႃႇၵၼ် ၵတ်းတႅမ်ႇၵတ်း ၵၢင်ၶႂ်ႈလေႃႇၵၼ်ဢိတ်း။ မၼ်းဢၼ်ၼႃႇ ပီႈၼွင်ႉႁဝ်း ႁဝ်းတႅမ်ႇၵၢၼ်ၼႃႇ ႁဝ်းတႅမ်ႇတူဝ်မိူင်းပူႇလႅင်းၵေႃႈလႆႈ ၸဝ်ႈသၢဝ် ပေႃးဝႃႈၼႆ ၸဝ်ႈမိူင်းၵုတ်ႈၶဝ် ၸဝ်ႈၼၵႃႇယုင်ႇၶဝ် ၸဝ်ႈသႃႇၽူႈမၢႆလူင်ႁဝ်း မိူင်းၸိုင်ႈတႆးႁဝ်း ပေႃးၸွႆႈ ပေႃးမိူဝ်းဢႃႇႁဝ်းၼႆ ၵၢၼ်ၸဝ်ႈမုၼ်ၸုမ်ႉဝႃႈၼႆဝႃႈ မၼ်းၸဝ်ႈဝႃႈ မၼ်းၸဝ်ႈပေႃႈၶိုၼ်းမိူဝ်းလူး ၸဝ်ႈသႃႇၽူႈမၢႆလူင်ႁဝ်း ၸွင်းလွႆလႅမ်ႁဝ်း ၸဝ်ႈသႃႇၸွင်းထၢတ်ႈတေႃႇမိူဝ်း မီးၵဵတ်ႇ မီးၵိုတ်းၸၼ်ႁဝ်းၵေႃႈ ယင်းၶိုၼ်ႈၶိုၼ်ႈလူင်းလူင်း ၼႃႈၵေႃႈ ဢမ်ႇၸၢင်ႈဢဝ်သိုင်ႇဝႆႉတီႈလႂ် ပဵၼ်ၼႃႈၵဝ်ႇၼႃႈလဵဝ်ၼႃႇ။ ၼႃႈၵေႃႈထဝ်ႈမႃးတိၵ်းတိၵ်း လၢႆးၶူဝ်းလူဝ်ႇမႃးတိၵ်းတိၵ်းဢႃႈ ဢမ်ႇၸႂ်ႈႁိုဝ်။ ၵေႃႈလႄႈ ဢဝ်မႃးပျႃးၼႄပၼ်ၼႂ်းမၢင်ႇသႃႇႁူဝ်လွမ်ၼႃႇ။ မၼ်းၼႆႉသမ်ႉ သုပ်းႁူဝ်ယႃႈသဵင်ႈ ပိူၼ်ႈၶႂ်ႈသႄႉၵေႃႈသႄႉ မၼ်းၶႂ်ႈၵတ်းၼႃႇၼေႃႈ။ ဢမ်ႇၸႂ်ႈၶႂ်ႈႁၢင်ႈလီလႄႈ မၼ်းတိုဝ်ႉ ဢမ်ႇတိုဝ်ႉ။ ပေႃးဢမ်ႇတိုဝ်ႉ သမ်ႉတတ်းဝိတ်းၼႃႇ။ မိူၼ်ၸဝ်ႈပီႈသုၶမ်းႁဝ်းဝႃႈ တတ်းဝိတ်းတိတ်းဝတ်းၼႃႇ။ ၸဝ်ႈပီႈသုၶမ်းၵေႃႈ မေႃဝႃႈ ၵမ်းပိၼ်ႈၵမ်းပႅၼ်ႇ ႁဝ်းဢမ်ႇပေႃးမေႃဝႃႈၼႃႇ။ မၼ်းၸႂ်ႈပဵၼ်ၽၵ်းလေႃးလႄးၼႆႉ ႁဝ်းလူဝ်ႇႁွင်ႉၵမ်းဢိတ်းၼိုင်ႈ ၵမ်း ၽၵ်းလေႃးလႄး မၼ်းၸၢင်ႈပဵၼ်ၽၵ်းဝၢၼ်၊ ၵူၼ်းလေႃးလႄး မၼ်းၸၢင်ႈပဵၼ်ၵူၼ်းဢၢႆႁၢႆႉငၢၼ်ၼႆၼႃႇ ပိူၼ်ႈဝႃႈၼႃႇ။ တြႃးလေႃးလႄး မၼ်းၸၢင်ႈပဵၼ်တြႃးၼမ်ႉၸဵမ်ထၢၼ်၊ ပီႈၼွင်ႉမိူင်းၼၢႆး ပဵၼ်မႃးၸဝ်ႈဝၢၼ်ၼႆႉ။ ၸဝ်ႈဝၢၼ်တႄႉလႃႇ မိူဝ်ႈၼႆႉ ပေႃးၸဝ်ႈဝၢၼ်ၼႆႉ တူၺ်းလူး တႄႉၼႃႇ ပေႃးတႆႈသင်ဝၢင်းၼႆ ၸဝ်ႈသၢဝ်ပေႃးဢၢမ်းၼႃႇ ၸဝ်ႈသၢဝ်ၶႅၼ်လမ် မၼ်းၼပ်ႉတေႃႇဢၢမ်းမႃးလႄႈ။ မၼ်းၼပ်ႉတေႃႇဢၢမ်းၶႃႈ။ မၼ်းၸဝ်ႈၼႆႉတႄႉ ပဵၼ်ၵူၼ်းလၢတ်ႈသိုဝ်ႈလူင် ပေႃးၽႂ်ဢမ်ႇႁဵတ်းလိၼ်ငၢမ်းၼႆ တေႃႇမၼ်းလိူဝ်ၵႂၢမ်းယဝ်ႉ တႃမိုဝ်းလႆႁူဝ်ၼႆၼၼ်ႉ။ ၸႂ်ႈ မၼ်းၸဝ်ႈမီးမဵတ်ႉတႃႇႁဝ်းလႄႈ မႃးၵေႃႈ ပေႃးဢမ်ႇၸႂ်ႈၸဝ်ႈမုၼ်ၸုမ်ႉၼႆၵေႃႈ ဢမ်ႇမႃးၸွမ်းလူင်ၼႆ ဢမ်ႇလူင်ၼၼ်ႉလူင်ၶမ်းသင် ၸွင်ႇႁဝ်းၵေႃႈမီး ႁၢင်ႈၵေႃႈႁဝ်းၵေႃႈမီး။ ဢၼ်ၼႆႉ တူၺ်းတေႃႇၼႃႈသႃႇသၼႃႇ ၽြႃးပဵၼ်ၸဝ်ႈၵေႃႈလႆႈမႃးပျူႉသႃႇသၼႃႇၼႆ မၼ်းၸဝ်ႈၵေႃႈ ၶၼ်ႇထီႇၸဝ်ႈမႃး ၸိူင်ႉၼၼ်ၼႆ တႃႇဝုၼ်ႇပုၼ်ႈၽွၼ်းႁဝ်းတင်းသဵင်ႈ သႃႇသၼႃႇၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ်ၼၼ်ႉ ႁဝ်းလူဝ်ႇၵျၢင်ႉလူဝ်ႇၵမ်တြႃး လူဝ်ႇႁဵတ်းၵၢၼ်တၢင်းလီတၢင်းမျၢတ်ႈတိၵ်းတိၵ်း လူဝ်ႇၵိူင်းၸူးႁႃၵၼ်။ ၵူႈပွၵ်ႈၼႆႉ ႁဝ်းထွမ်ႇပိူၼ်ႈ မိူၼ်ၸိူင်ႉႁဝ်းၵႂႃႇထွမ်ႇတြႃးၸဝ်ႈသြႃႇ ယင်းၵႆႉ မိူဝ်ႈၵႆႈမၼ်းၸဝ်ႈပၼ်ထၢတ်ႈ ပၼ်ဢေႃးဝႃႇတ ၸဝ်ႈသြႃႇၽူႈမၢႆလူင် မိူင်းၸိုင်ႈတႆးႁဝ်း ၸဝ်ႈသြႃႇၸွင်းထၢတ်ႈတေႃႇလွႆလႅမ် မၼ်းၸဝ်ႈဝႃႈႁိုဝ် မိူဝ်ႈတီႈၸွင်းၵမ်ႇမထၢၼ်း တီႈမိူင်းလၢင်းၶိူဝ်းၼၼ်ႉ ႁဝ်းၵႂႃႇၼွၼ်းၼၼ်ႉလူး မိူဝ်ႈၶိုၼ်း မိူဝ်ႈၼၼ်ႉ ၼႂ်ၸဝ်ႉၼႆႉ ႁဝ်းသမ်ႉ ထၢပ်ႈၵၢမ်ႇယွမ်းမုၼ်ၸဝ်ႈလူင် ၸဝ်ႈဢုၵ်ႉၵထလူင် ဢၼ်ပဵၼ်ႁူဝ်ငဝ်ႈသႃႇသၼႃႇ ဝိပသ်သၼႃႇ ၸွင်းသတိပထၢၼ်ႇၼႆႉ ယဝ်ႉသမ်ႉ ၽူႈမၢႆလူင်ၵေႃႈ ႁဝ်းထၢပ်ႈၵၢမ်ႇယွမ်းမုၼ်ၼႆႉ ၸဝ်ႈသြႃႇပေႃႈလူင် ၸွင်းၵိတ်ႉတိ ၸဝ်ႈသြႃႇၵိတ်ႉတိႁဝ်း ၸွင်းလၢင်းၶိူဝ်းႁဝ်းၼႆႉၵေႃႈ ႁဝ်းၵႂႃႇထၢပ်ႈၵၢမ်ႇယွမ်းမုၼ်မၼ်းၸဝ်ႈၸူမ်းၼႃႇ။ ၵဝ်တၢႆၵေႃႈ ပျေႃႇၸႂ်ယဝ်ႉ ပႆမွင်းၸဝ်ႈဝုၼ်းၸုမ်ႉ တင်းႁိုင် ဢမ်ႇမႃးႁေပွၵ်ႈၼႆ ဢၼ်ၸဝ်ႈဝႃႈၼႆ ႁဝ်းၵေႃႈၸူမ်း ဢသႃႇထုၶႃႈ ၶႃႈတႄႉၵေႃႈၸူမ်းမႃးၼႆ။ ႁဝ်းၶႃႈတႄႉၵေႃႈ လႆႈႁၼ်ၼႃႈၸဝ်ႈသြႃႇၼႆၵေႃႈ ၶႃႈတႄႉၵေႃႈ တၢႆၵေႃႈ ပျေႃႇၸႂ်ယဝ်ႉ ယိၼ်းၸိုဝ်ႈသဵင်ၸဝ်ႈသြႃႇႁိုင်ယဝ်ႉၼႆ။ မၼ်းၸဝ်ႈၼႆႉ ၼၢဝ်ပေႃးၶႅၼ်းဝႃႈ မၼ်းၸဝ်ႈၼႆႉ ၸူမ်းၸူမ်းသိူဝ်းသိူဝ်း ပေႃးသၼ်ႇတီႈပိူၼ်ႈ ထၢပ်ႈၵၢမ်ႇယွမ်းမုၼ်ၼႆ။ လႄႈၵေႃႈ မၼ်းၸဝ်ႈဝႆႉၼႆႉမႃးၼႆႉ ႁဝ်းသမ်ႉပၢင်းၸဝ်ႈထၢတ်ႈတေႃႇပၼ်ဢေႃးဝႃႇတ။ ၵူႈပွၵ်ႈၼႆႉ ႁဝ်းၼႆႉ ထွမ်ႇပိူၼ်ႈတိုၵ်းပိူၼ်ႈသူၼ်း ၵိူင်းယူၼ်းဝႃႈ ၵိူင်းမၢၼ်ႈဝႃႈ ၵိူင်းမုၼ်ဝႃႈ ၵိူင်းဢၼ်ၼႆႉ ၵိူင်းဢၼ်ၼၼ်ႉဝႃႈ ၵိူင်းတႆးဝႃႈ မၼ်းလူႇၵိူင်းႁႃၵၼ် ၵိူင်းတႆးၵိူင်းၼိူဝ်ယဝ်ႉ။ ၸဝ်ႈမုၼ်ၸုမ်ႉတူၺ်းလူး မၼ်းမႃးထၢပ်ႈပႃႇရမီႇၼႆႉ ပေႃးႁဵတ်းၸိုင် ၸႂ်ႈတေႃႇတွင်ႇၵိတ်ႉ ၸွင်းၸဵင်းတုင် ႁႂ်ႈယမ်ႉၶဝ်ႈၼႆ သူဝႃႈ ၸဝ်ႈမုၼ်ၸုမ်ႉၵူၼ်းသိုဝ်ႈ ၸဵင်းတုင်ၸွင်းၼႆႉ မၼ်းမီးလူး။ ဝႃႈၸိူင်ႉၼၼ် မၼ်းၶႂ်ႈၵိူင်း မိူၼ်ၸိူင်ႉၶႃးၵၢင်ၵွင်း ပေႃးလူမ်းမႃးပဝ်ႇမႃးထွင်း ၶႂ်ႈပိဝ်ၵႂႃႇတၢင်းတႂ်ႈတၢင်းၼိူဝ်ၼႆႉ ႁဝ်းဢမ်ႇၶဝ်ႈ ၸွင်းၼၼ်ႉ ၶႂ်ႈဝႃႈႁဝ်းၸႂ်ၵူတ်ႉၵေႃႈယဝ်ႉ ၸႂ်သိုဝ်ႈၵေႃႈယဝ်ႉ ဝႃႈၼႆ ႁဝ်းပဵၼ်တႆးတၢင်းဢွၵ်ႇ ဢွၵ်ႇၶူင်းမိူင်းၵၼ်ၼႃႇ မိူၼ်ၵၼ် ႁဝ်းဢမ်ႇၶဝ်ႈ ၸွင်းၸဵင်းတုင် တွင်ႇၵႄႇၼႆႉ ၶႂ်ႈဝႃႈႁိုဝ်ဝႃႈလႃႈ ဝႃႈၼႆ။ ၵူၺ်းၵႃႈ ႁဝ်းဢမ်ႇမီးၽၢတ်ႇၸႃႉၶူမ်ၼႂ်းၼင်ႇၵဝ်ႇၼႆ မၼ်းမီးလွင်ႈလွၵ်းလၢႆးမၼ်းၼၼ်ႉ ႁဝ်းမေႃမတ်ႉၵေႃႈ လူဝ်ႇမေႃလိတ်ႈမေႃၵီႈ ဢၼ်ၼႆႉ လၢႆးမၼ်းမီးဝႆႉ။ လႄႈ ဢၼ်ၼႆႉၵေႃႈ တေၶႂ်ႈယၢဝ်းၵေႃႈယၢဝ်းၼႃႇၼေႃႈ။ ပိုၼ်းၸဝ်ႈဝုၼ်းၸုမ်ႉ သူယင်းဢမ်ႇလႆႈယိၼ်းလူး၊ သူယိၼ်းဢိတ်းယူႇ။ ၸဝ်ႈၶႂ်ႈယိၼ်း ပေႃႈမၼ်းပဵၼ်ၽႂ် ဢူႈမၼ်းပဵၼ်ၽႂ် မႄႈမၼ်းပဵၼ်ၽႂ် မၼ်းလုၵ်ႉၵႃႈလႂ်မႃးယူႇ သူၶႂ်ႈႁူႉ။ ပေႃးၶႂ်ႈပိုၼ်းႁဝ်းၼႆႉ ယၢဝ်း ဢၼ်ပိူၼ်ႈၼၼ်ႉ ဢၼ်ယၢပ်ႇပွႆးသွင်ႇမင်ႇၵလႃႇ မိူင်းၵလႃး ၵူႈလၵ်ႉၶႃႇၵေႃႈမီးၼႃႇ။ ယၢဝ်းၼႃႇယူဝ်ႉ ဢၼ်ၼႃႇ ပီႈၼွင်ႉ တေႃႇမိူင်းပေႃးလႅင်း ပေႃးၼၼ် ပေႃးသုမ်ႇၵၢၼ်ႉၵေႃႈ ဝႃႈတႄႉဝႃႈလႆႈၵေႃႈလႆႈ ဢၼ်ၼႆႉ ပေႃးႁူဝ်သၼ်ႇႁူဝ်ၶွၼ်း ႁေႃးထိူင်းထိူင်း ပေႃးမၼ်းၵိူင်းၵေႃႈ ႁဝ်းၵေႃႈၶႅၼ်းတြႃးၼၼ်ႉၼႃႇ။ မိူၼ်ၸိူင်ႉၸဝ်ႈမုၼ်ၼိၼ်ႇႁဝ်း ၶုၼ်လူၼ်ႇၵႂႃႇ မၼ်းပဵၼ်ၼၢဝ်ၼူၵ်ႉလူၼ်ႇၵႂႃႇ တူၺ်းယူႇတွင်ႇၵေးၼႆႉ ၼၼ်ႉၵေႃႈပဵၼ်ၸဝ်ႈလုၵ်ႈႁွင်ႉၵႂႃႇၼၼ်ႉ။ ၸဝ်ႈမုၼ်ၼိၼ်ႇႁဝ်းယူႇမိူင်းလႂ်ၼၼ်ႉ မိူင်းၼၢႆးၼႆႉႁႃႉ ၼၼ်ႉၼႃႇ ႁၢႆးၵိူဝ်မီးတင်းလမ်ႁူဝ် ႁဝ်းတေယိၼ်းၵေႃႈ မိူၼ်ပူႇပၢတ်ႇမၼ်းဝႃႈၼၼ်ႉ။ မၼ်းၵေႃႈမႅၼ်ႈၵႂႃႇၼၼ်ႉ ပဵၼ်ၸဝ်ႈမႅၼ်ႈၵႂႃႇ ႁဝ်းတႄႉ ၸဝ်ႈမႅၼ်ႈ ပဵၼ်ၸဝ်ႈၼႅတ်ႈဢႃႈ ၼႅတ်ႈၵႂႃႇၼႅတ်ႈပႆ။ ၸဝ်ႈမႅၼ်ႈၼႆႉ ပဵၼ်ပိူၼ်ႈပုၼ်ႉ ႁဝ်းၼႆႉပဵၼ်ၸဝ်ႈၼႅတ်ႈ ၼႅတ်ႈႁဵတ်းၵုသူဝ်ႇဝႆႉ ၼႅတ်ႈလူႇၼႅတ်ႈတၢၼ်း ၼႅတ်ႈႁေႃးတြႃး တူၺ်းၵမ်းလၢတ်ႈမၼ်းၵေႃႈ သေမၼ်းလႆႈလၢတ်ႈၵေႃႈလၢတ်ႈၼမ်ဢႃႈ သူပ်းမၼ်းၼႆႉၶႂ်ႈၼမ် သူပ်းၼႆႉၼမ်လႆႈ သူပ်းၼႆႉမီးသီႇသူပ်းဝႆႉၼႃႇ ၵမ်းလၢတ်ႈဢွၵ်ႇမႃးတိၵ်းတိၵ်းၼႆႉ ၵမ်းလၢတ်ႈၼမ် ၶႂ်ႈလၢတ်ႈတၢင်းလၢတ်ႈၵႂႃႇတိၵ်းတိၵ်း တြႃးမၼ်းလႆႈဢွင်ႇၸၼ်ႉၸိၵ်းၸၼ်ႉၸွမ်မိူၼ်ပိူၼ်ႈၼေႃႈ မၼ်းၸိၵ်း မၼ်းပဵၼ် ယူႇၼႂ်းထိူၼ်ႇၼႂ်းႁူၺ်ႈၵူၺ်း။ ၵမ်းၼႆႉ ႁဝ်းတေၶႆႈၼႄပၼ် သိုပ်ႇပိုၼ်းၸဝ်ႈဝုၼ်းၸုမ်ႉဢွၼ်ႇဢိတ်းၼိုင်ႈယဝ်ႉ။ ဢၼ်တၢင်းတေၶႆႈၼႄပၼ် သၢၵ်ႈသေႇ ဝုတ်ႉထုၸႃႇတၵ ၽြႃးပွတ်းတွၼ်ႈဢွၼ်ႇဢိတ်းၼိုင်ႈ ဢၼ်တေႇဝတၢတ်ႈ ၶီႈၼၢပ်ႇၸဝ်ႈၽြႃး လူဝ်ႇႁေႃးၼႄပၼ် ဢပုမ်ႇၼူၵ်ႉၵဝ်ႉဢိတ်းယူဝ်ႉ။ မိူင်းၼႆႉ ဢမ်ႇလႆႈႁေႃးၵမ်းၼႆႉၼေႃႈ။ ဢပုမ်ႇၼူၵ်ႉၵဝ်ႉၼႆႉၵေႃႈ မီးၸပ်းၸွမ်းၸဵင်ႇၸွင်ႇၼႆႉ ငဝ်ႈၵုင်းဢုၵ်ႉၵၢင်ႇလၢၵ်ႇၵေႃႈ မီးၼႃႇၼေႃႈ။ ၼူၵ်ႉႁွႆးၼႆႉ ဢပုမ်ႇၼူၵ်ႉၵဝ်ႉ ဢပုမ်ႇၼူၵ်ႉၶဵဝ် ၼူၵ်ႉယၢင်း ၸိူဝ်းၼႆႉ ယဝ်ႉသမ်ႉ မိူဝ်ႈၵႆႈသမ်ႉ ၵႂႃႇလီၶေႃးၶူမ် မႃးတွတ်ႇၵႂႃႇတီႈဝၢၼ်ႈတဵင်းၼႆႉသမ်ႉ ၵႂႃႇယႃႉတီႈၽြႃးပဵၼ်ၸဝ်ႈ ၸၢတ်ႈပဵၼ်ပၢင်တၢႆး။ ဢေႃႈ ဢၵျွင်းယူႇတီႈၼႆႈႁွႆး ၵေႃႈလႆႈဢၢၼ်ႇလိၵ်ႈဢၢၼ်ႇထမ်း မိူဝ်ႈပဵၼ်ၸဝ်ႈသၢင်ႇဝၢၼ်ႇ ဢသၢၵ်ႈ 13 ၼႆႉ တႄႇမိူဝ်ႈႁဝ်းၵႂႃႇမိူင်းၵဵင်းမႆႇၼႆႉ ၵႂႃႇႁၼ်လိၵ်ႈလုၵ်ႈ လိၵ်ႈယူၼ်းၶဝ်ဝႆႉ ၵႂႃႇၶဝ်ႈဝႃႇတီႈၼၼ်ႈ ဢသၢၵ်ႈ 15 ဝႆႉ တႄႇမိူဝ်ႈႁဝ်းမိူဝ်းမိူင်းဢိၼ်းတီးယႃး ပီၼၼ်ႉ မႃးသၢၵ်ႈ 15 ႁဝ်းၵႂႃႇမိူင်းဢိၼ်းတီးယႃးၼၼ်ႉ မိူင်းၵလႃး ၵမ်ႈပတ်ႉၵမ်ႈၵလႃး ၼႆႉ ပၼ်ဢိတ်းၵႂႃႇၼေႃႈ။ ၵေႃႈလႃႇၶႃႈ ဢွၵ်ႇလၢႆမဵဝ်းႁေ မိူဝ်ႈၼႆႉ တြႃးလေႃးလႄးၼႆႉလူး လွၼ်ႉၵႅၼ်ႇတြႃးၵေႃႈမီး ပိူၵ်ႇၵေႃႈမီး ပီႈၵေႃႈမီး ဢမ်ႇၸၢင်ႈၸိုဝ်ႈႁေ မိူၼ်ၸိူင်ႉ ပိူၼ်ႈၶၢင်ႇၼမ်ႉၼႆႉ ၶၢင်ႇၼမ်ႉၼွင်ၼၼ်ႉ မၼ်း ပိူၼ်ႈပိၵ်ႉဝႆႉ သီႇပိၵ်ႉဝႆႉ 3 လိူၼ်ၼႃႇ ပိူၼ်ႈၶၢင်ႇၼမ်ႉၼွင်ၵေႃႈၼႆႉ ၼမ်ႉမၼ်းလူႇပႆတၢင်ႇထီးပၼ်ပီႈၼွင်ႉ မႃးလူႇပၼ်ပီႈၼွင်ႉမိူင်းၼၢႆးႁဝ်း ၸိူဝ်းၼႆႉၼႆၵေႃႈ မိူၼ်ၸိူင်ႉပွတ်းမႆႉပွတ်းတွၵ်ႇ ၵူႈၸိူဝ်ႉၵူႈမဵဝ်းမႃးၼႆႉ တၢၼ်ႇလီဝႄႈၵေႃႈဝႄႈၽွင်ႈၼႃႇ။ တၢၼ်ႇလီဝႄႈၵေႃႈဝႄႈ တၢၼ်ႇလီဝၵ်ႉၵေႃႈဝၵ်ႉ တၢၼ်ႇလီတဝ်းၵေႃႈတဝ်းလႃႇ ဢမ်ႇၸၢင်ႈႁိုဝ်ၼႃႇ။ ဢမ်ႇၸၢင်ႈႁိုဝ် ယႃႇပေၸဵပ်းၸႂ် ႁဝ်းဝႃႈၵႂႃႇၸိူင်ႉၼႆၼႃႇ မၼ်းတိုၼ်းမေႃလၢတ်ႈသိုဝ်ႈသိုဝ်ႈၸိူင်ႉၼႆဢႃႈ။ ယဝ်ႉၵေႃႈ ၶႂ်ႈထၢမ်တူၺ်းသူ မိူဝ်ႈဝႃးမိူဝ်ႈသိုၼ်း ႁဝ်းဢွၼ်သူႁဵတ်းၵၢၼ်တၢင်းလူႇလႄႈ ပၢင်းၽြႃးလူင်းမိူင်းၼႆႉ လွင်းသွမ်း ၸွင်ႇသူၸူမ်း ၸွင်ႇသူၸၢင်ႈႁဝ်း ဢမ်ႇၸႂ်ႈယဝ်ႉ။ ဢမ်ႇၸၢင်ႈႁဝ်း ၸွင်ႇၶႅမ်ႉ ၸွင်ႇထူးသၢၼ်းၼိူဝ် ၸွင်ႇမိူင်းၼၢႆးႁဝ်း တေၶိုၼ်ႈယႂ်ႇမႂ်ႇသုင်မႃး လွင်ႈတႃႇၼ ၸွင်ႇႁႂ်ႈၶႅမ်ႉမႃးထႅင်ႈ သိၼ်သီႇလလူး လွင်ႈၽႃႇဝၼႃႇလူး။ ၼၼ်ႉမၼ်းၶႅမ်ႉမႃးတိၵ်းတိၵ်း တူၺ်းသဝ်တုင်းသၢဝ်းဝႃးလူး ၽွမ်ႉႁၼ်ၼႆ ပွၵ်ႈလူး ဢွၼ်ႇပေႃးမႃးငႃးတူၺ်းၼႆႉ ၼမ်ႉၵႃႉပေႃးယွႆႉၼႆႉ ၵူၼ်းထဝ်ႈမႃးလုပ်ႈလုပ်ႈၵမ်းၵမ်း သဝ်တုင်းႁဝ်း ပေႃးၶႂ်ႈလူမ်ႉမိူဝ်ႈၵႆႈ ၼႆႉၵေႃႈ ထူးသၢၼ်းမႃးၼႆႉ ၽွမ်ႉတၢၼ်းပဵၼ် 20 ပီၵမ်း မိူဝ်ႈၸဝ်ႈၽႃႉႁဝ်းႁဵတ်းဢဝ်ၵူႈပွၵ်ႈၼႃႇ ပွႆးၸဝ်ႈၽႃႉၵူႈပွၵ်ႈဝႃႈ မိူဝ်ႈႁဝ်းပဵၼ်ၼႆႉ ႁဵတ်းၼႄသူ မိူဝ်ႈၸၢတ်ႈၵွၼ်ႇႁဝ်းၼႆႉ ပဵၼ်ၸဝ်ႈတႃႇၼတုင်းဢွၼ်တၢင်းပိူၼ်ႈ ပေႃးဝႃႈဝၢၼ်ႈလူင်ၸၢမ်ၼႆႉ တေၶဝ်ႈပွႆးယဝ်ႉၼႆႉ ပိူၼ်ႈပတ်ႉၽႃႈဢုမ်ႇ မီးၽႃႈဢုမ်ႇၵၼ်းၶမ်း ႁႂ်ႈလီလီငၢမ်းငၢမ်းၼႆႉ ပတ်ႉလႆႈၵႃႈပဵၼ်တူင်ႇပဵၼ်တူင်ႇ ယွၵ်ႇႁေႃပရႃႇသၢတ်ႈ မူင်းသိူင်းလူင်မႃးၼႆႉ ႁဝ်းပဵၼ်ၸဝ်ႈတႃႇၼတုင်းၼႄသူၼႆႉ ႁဝ်းၸင်ႇမႃးႁဵတ်းၼႄသူၼႆႉ လႄႈ ၽႂ်ဢမ်ႇႁဵတ်းလႆႈ ပေႃးႁဝ်းၼႆႉပဵၼ်လုၵ်ႈပူႇၵၢင်ႉ ပူႇႁဵင်ၼႂ်းဝၢၼ်ႈၼၼ်ႉ ဢၼ်ၼႆႉၵေႃႈပဵၼ်လုၵ်ႈပူႇဢမၢတ်ႈမိူင်းၼႆႉၵေႃႈဝႃႈ ပဵၼ်ၵူၼ်းၵဵပ်းၶွၼ်ႇၼႂ်းမိူင်းၼႆႉၵႃႈ ဝၢၼ်ႈၸၢမ်ၼၼ်ႉ ဝၢၼ်ႈလူင်ၸၢမ်ၼႃႇ ၵဵပ်းၶွၼ်ႇၸဝ်ႈၽႃႉႁေလႄႈ ၼႂ်းမိူင်းၼႆႉ ႁဝ်းသမ်ႉပဵၼ်မုၼ်ၸဝ်ႈမုၼ်ၸၢင်း သမ်ႉပၼ်ႇၵႂႃႇၵိူတ်ႇၵိူတ်ႇတၢႆတၢႆ မိူင်းထႆး မိူင်းယူၼ်း မိူင်းမၢၼ်ႈ ၵူႈတီႈယဝ်ႉ မိူင်းမၢၼ်ႈၼႆႉ ဢမ်ႇလႆႈၵိူတ်ႇလႆႈၵႂႃႇယဝ်ႉဝႆႉ ၽႅဝ်မိူင်းၶႄႇပုၼ်ႉ မိူင်းမၢၼ်ႈတႄႉၵေႃႈ မႅတ်ႉတႃႇၶဝ်ၵေႃႈ ၵႂႃႇဝႆႈၽြႃးၸိူဝ်းၼႆႉ ၵႂႃႇပျေႃႇၽိဝ်သႃႇသၼႃႇတီႈမိူင်းၵေႃႈ ၸိူင်ႉၼၼ်လႄႈ ႁဵတ်းၼႄပၼ်ၼႃႇ ပဵၼ်ၸိူင်ႉၼႆ ၼႆဝႃႈ ႁဵတ်းထုင်းၵူႈပွၵ်ႈ ၽြႃးလူင်းမိူင်းၵူႈမဵဝ်းမဵဝ်းၼၼ်ႉ လိူၵ်ႈဢဝ်ၼေႃႈ ၵေႃႈၼႆ ၶႂ်ႈၶိုၼ်းၸဝ်ႈဝုၼ်းၸုမ်ႉၵႅပ်ႈၵႅပ်ႈဢိတ်းၵႂႃႇ ပေႃးဢမ်ႇႁူႉသိုဝ်ႈၶိုၼ်းပုၼ်ႉၵၼ်ၼႆ ဢမ်ႇႁူႉႁူဝ်ၼွၼ်းပၢႆတိၼ် ဢမ်ႇလူဝ်ႇယုမ်ႇၼႃႇ သူယႃႇပေယုမ်ႇၸဝ်ႈဝုၼ်းၸုမ်ႉၼႃႇ ယႃႇပေယုမ်ႇႁဝ်း ယုမ်ႇတြႃးၽြႃးပဵၼ်ၸဝ်ႈဝႆႉ ပေႃးမၼ်းလီၵေႃႈမၼ်းဢဝ် ပေႃးမၼ်းဢမ်ႇလီၵေႃႈ သူယႃႇပေဢဝ်လႃႇၼႃႇ။ ဢၼ်ၼႆႉ မၼ်းၵမ်းမျၢတ်ႈၵူၺ်း။ ၸဝ်ႈဝုၼ်းၸုမ်ႉမၼ်းဝႃႈၼႃႇၼႆႉ ၸိုဝ်ႈမၼ်းၼမ်ဢႃႈ ပေႃးတေဝႃႈ ဝေႃးႁႃႇရ ၸိုဝ်ႈမၼ်းတႄႉတႄႉ လၢႆမဵဝ်းၼႆႉၼႆႉ ဢၼ်ၼႆႉ ဢၢၼ်ႇတူၺ်းလူး ၸိုဝ်ႈဝႃႈ ၼႆႉ မၢၼ်ႈၶဝ်တႅမ်ႈလူဝ်ႇဝႃႈ မႅဝ်းၽူင်းသယႃႇတေႃႇဝႃႈ ၶဝ်ဝႃႈ မႅဝ်းၽူင်းတႃလူင် မႅဝ်းၽူင်းၸၢင်ႈၵိၼ်ပႃၵၢင်ၼႃးၼႃႇ ၶဝ်တႅမ်ႈဝႆႉၼႆႉ။ သမ်ႉၸိုဝ်ႈမၼ်းတႅမ်ႈဝႆႉလႄႈ တုတိယပူႇသုၵီးၵိၼ်ႇယူၼ်ႉၼႆႉ တင်းမႄႈ ႁမ်ႉပေႃးမေႃဢၢၼ်ႇလိၵ်ႈမၢၼ်ႈ ႁႂ်ႈတႄႉမၼ်းငၢမ်းမႃးလႄႈ တၼ်းတိၵ်းၼႆႉၼႆႉ ၼႆႉမၼ်းတႅမ်ႈလူဝ်ႇဢႃႈ မၼ်းလူဝ်ႇတၢၼ်းၸဝ်ႈဝုၼ်းၸုမ်ႉပီၼႆႉ ႁႂ်ႈဢဝ်ပတ်ႉဝီႈ ႁႂ်ႈၼႂ်းလေႃးၵၵမ်ႇၽႃႇၵၼ်ၼႆႉ ႁဝ်းတႅမ်ႈၶႂ်ႈလႆႈၼႃႈၶႂ်ႈလႆႈတႃ မီးၼႃႈလဵဝ် ယင်းၶၢၼ်ႉသုၵ်ႈၼႆႉၼႆႉ ယင်းၶၢၼ်ႉၼႃႈလဵဝ် ယင်းၶၢၼ်ႉသုၵ်ႈ ၶီႈမုၵ်ႈယွႆႉ မၢင်ပွၵ်ႈၵေႃႈ ဢမ်ႇတၼ်းၸဵတ်ႉဢႃႈ ပဵၼ်ဝတ်းထႅင်ႈၵွၼ်ႇ။ ဢၼ်ၼႆႉတႄႉ ဢမ်ႇၶႂ်ႈလႆႈ မၢၼ်ႈၶဝ်ဝႃႈ မႅဝ်းၽူင်းသယႃႇတေႃႇၼႆဝႃႈ ယဝ်ႉသမ်ႉ ၸိုဝ်ႈထႅင်ႈမဵဝ်း သမ်ႉမႃး ၸဝ်ႈဝုၼ်းၸုမ်ႉၼႆႉ ပေႃႈမႄႈႁဝ်းတၢင်ႇတဵမ်လဵၵ်ႉ ၸဵမ်မိူဝ်ႈပေႃႈထဝ်ႈမႄႈထဝ်ႈႁဝ်း မႄႈထဝ်ႈႁဝ်းတၢင်ႇၼႆႉ ၸဝ်ႈဝုၼ်းၸုမ်ႉမၼ်းၸိုဝ်ႈႁိုဝ် မၼ်းဢွၵ်ႇတီႈလႂ်မႃးၼႆႉ မၼ်း မိူဝ်ႈဝၼ်းႁဝ်းၵိူတ်ႇၼႆႉ သမ်ႉႁိူၼ်းႁဝ်း သမ်ႉႁိူၼ်းယွၵ်းႁိူၼ်းယွႆ မိူၼ်ၸိူင်ႉႁိူၼ်းပီႈၼွင်ႉၵႂႃႇၸွမ်းတၢင်းဝၢၼ်ႈႁၢတ်ႇၼႃးၵုင်း မီးလူး ႁိူၼ်းယွၵ်းၵေႃႈမီးၼႃႇၼေႃႈ။ ၽူၼ်သမ်ႉႁူဝ်ႈသႂ်ႇလႆႈ ပေႃးၸုမ်ႉပေႃးယမ်းၵႂႃႇၸဵင်ႇၼၼ်ႉၼႃႇ ပိူၼ်ႈဢဝ်ၼမ်ႉမိၵ်ႈၼၼ်ႉမႃးတင်ႈၸိုဝ်ႈ ၸၢႆးဝုၼ်းၸုမ်ႉၼႆဝႃႈ။ ဢၼ်ၼၼ်ႉၵေႃႈ ဢွၵ်ႇတီႈၼၼ်ႈမႃးဝႃႈ။ ဝၼ်းမၼ်းၵိူတ်ႇသမ်ႉ ၽႃႉႁွင်ႉၽႃႉၶၢင်း ၽူၼ်တူၵ်း ဢမ်ႇၸႂ်ႈၶိင်ႇၽူၼ်ၼႃႇ ၶိင်ႇပိူၼ်ႈပၢတ်ႇၶဝ်ႈသမ်ႉ ၽူၼ်တူၵ်းၼႆၵႃႈ။ သမ်ႉဢဝ်ၼမိတ်ႈဢၼ်ၼၼ်ႉ ႁဝ်းၵိူတ်ႇသမ်ႉမႅၼ်ႈလိူၼ် 3 မႂ်ႇ 3 ၶမ်ႈ ဝၼ်းဢင်းၵႃး ၼႆႉ ၽြႃးၼွၼ်းၼႆႉ ဢမ်ႇလႆႈ ႁဝ်းမႃးဝႆႈၽြႃးၼွၼ်းၼႆႉ ပဵၼ်ဝၼ်းဢင်းၵႃးၼႆႉ ဢမ်ႇလႆႈဝႃႈ ႁဝ်းၶႂ်ႈၼွၼ်းဢိတ်းၼိုင်ႈ ဢိတ်းၼၼ်ႉၼႃႇ။ လဵဝ်တႄႉ ပေႃးၼွၼ်းၼႃႇမႃး ၼွၼ်းမႃးႁိုင်ဢႃႈ။ ယဝ်ႉၵေႃႈ သမ်ႉၶႂ်ႈၼႄပၼ် ဢူႈပေႃႈ တင်းႁဝ်းဝႃႈ ပေႃႈတင်းၼႆႉ ပေႃႈပွင်ႇၵၼ်ယူႇယဝ်ႉ။ ပေႃႈလႄႈဢူႈၼႆႉ ဢၼ်လဵဝ်ၵၼ်ၼၼ်ႉၼႃႇ။ ပေႃႈဢူႈၼႆႉ ပေႃးဝႃႈဢူႈၼႆႉ တၢင်းတႆးႁဝ်း တၢင်းပုၼ်ႉၼႆႉ ဢမ်ႇပွင်ႇဢႃႈ။ ဢူႈၼႆႉ သမ်ႉပဵၼ်မႄႈထဝ်ႈဢႃႈ ပေႃႈထဝ်ႈဢႃႈၼႆႉ ၸင်ႇဝႃႈပဵၼ်ပေႃႈဢူႈမႄႈဢူႈၼႆႉ။ တၢင်းႁဝ်းသမ်ႉ ႁဝ်းပဵၼ်တႆးတႄႉတႄႉၼႆႉ သမ်ႉပဵၼ်တႆးယွင်းၼႆႉၵေႃႈၼႃႇ။ တႆးထႅင်ႈတႆးဢႃႈ ၽႃႇသႃႇမၼ်းၵေႃႈ မၼ်းလၢႆမဵဝ်းၼႃႇ။ ပေႃးတႆးယွင်းႁဝ်း ပေႃးမႃးလၢတ်ႈၵႂၢမ်းတၢင်းၼႆႉ သူဢမ်ႇပွင်ႇၸႂ် ႁဝ်းလၢတ်ႈၵႂၢမ်းႁဝ်းဢိတ်းႁိုဝ်။ ၶႂ်ႈပဵၼ်တပ်ႉၵႂၢမ်းတႆးလွႆတႆးယွင်းပုၼ်ႉၼႆႉ မၼ်းယူႇၸမ် 12 ပၼ်းၼႃးပုၼ်ႉၼႃႇ ၸမ်ၼႆႉ ၸမ်မိူင်းၶႄႇပုၼ်ႉၵၼ်ၼႃႇ။ တႄႇဝႃႈ ၶႄႇတႆးၼိူဝ်ၵေႃႈ သမ်ႉၸၢင်ႈပဵၼ်တႆးယွင်းယူႇ မိူင်းယွင်း မိူင်းယွင်း မိူင်းယူႇ မိူင်းလူၺ် ၵေႃႈ လၵ်းၶမ်း 12 ပၼ်းၼႃးၼႆႉ ၶဝ်သမ်ႉ ၵႂႃႇလွမ်လတ်းမိူင်းၼႆႉ ဢဝ်လိုပ်ႈလူင်းမႃး လူင်းမႃးလႄႈ ဢဝ်ယွပ်း ဢဝ်လူင်းမႃးၽႅဝ်မိူင်းၽူင်း လႄႈၵေႃႈ မိူင်းၵဵင်းသႅၼ်လူင် ႁဝ်းၵေႃႈၵိူတ်ႇၼႂ်းလိၼ်မိူင်းထႆး။ ပေႃႈထဝ်ႈမႄႈမွၼ်ႇတႄႉ ၵိူတ်ႇမိူင်းမၢၼ်ႈ မိူင်းတႆးႁဝ်းၼၼ်ႉၵေႃႈ မၢင်ၵေႃႉ သမ်ႉဝႃႈ ၸဝ်ႈမုၼ်ၸုမ်ႉ ပဵၼ်ၵူၼ်းထႆးလူင် သမ်ႉဝႃႈၼႆၼႃႇ။ ၵူၼ်းထႆးၵေႃႈၸႂ်ႈ ၵူၼ်းမၢၼ်ႈၵေႃႈၸႂ်ႈၼႆႉ ပိူၼ်ႈၸူတ်းၶဝ်ၸရၢင်း ထႅဝ်မိူင်းၶႄႇ မိူင်းပူႇထၢၼ်ႇ ၵေႃႈၸူတ်းၶဝ်မူတ်းဢႃႈၼေႃႈ။ ၵေႃႈၼႆ ၸိုဝ်ႈႁဝ်းၼႆႉ ၸဝ်ႈဝုၼ်းၸုမ်ႉ ဢွၵ်ႇတီႈၼၼ်ႈမႃး။ ပေႃးပဵၼ်ၸဝ်ႈသၢင်ႇမႃးၵေႃႈ သမ်ႉပဵၼ်ၸဝ်ႈသၢင်ႇ မူတ်းတတပုင်ႇၺ ၵၼ်ဝႃႈၼႆ။ ႁူမ်ၸူမ်းလွႆၵူႈသူႇၼၼ်ႉ မူတ်းတတပုင်ႇၺၼႆႉ။ ယဝ်ႉသမ်ႉ ပေႃးပဵၼ်မုၼ်ၸဝ်ႈ ၵေႃႈၼႆ မႃးၶႆႈပွတ်းပွတ်းၼႆႉ ၵမ်းၵၼ်ၼႃႇ။ ပေႃႈမၼ်းၸိုဝ်ႈဝႃႈ ၶမ်းလႃႈၼႆႉ၊ ၼၢင်းၼႆႉ မႄႈၸိုဝ်ႈဝႃႈ ၼၢင်းသႅင်လႃႈၼႆႉ။ ၶမ်းလႄႈမႃးယႃႉသႅင် ဢွၵ်ႇမႃးၶႅမ်ႉၼမ်ႉမၼ်းၼႃႇၼေႃႈ၊ မၼ်းပဵၼ်တုမ်တုၵ်ႉသုၵ်းၼႆႉၼႃႇ။ ၶမ်းလႄႈမႃးယႃႉသႅင်ၵေႃႈ ၶႅမ်ႉမၼ်းၼႃႇ၊ ပဵၼ်တုမ်တုၵ်ႉၶလႄႈ မႃးႁေႃးတြႃး ၶၢမ်ႇတုၵ်ႉၶၢမ်ႇယၢၵ်ႈၼႆႉ ၶိင်ႇလပ်းၶိင်ႇၼွၼ်းၵေႃႈ ဢမ်ႇလႆႈၼွၼ်း ႁူဝ်ၶဝ်ႇႁူဝ်ၵွၼ်းၼႆႉ ၶႅမ်ႉၼႆယဝ်ႉ။ ၵမ်းၼႆႉမႃး ပေႃႈႁဝ်းၼႆႉ ၶမ်းလႃႈၼႆႉ ႁဝ်းၵိူတ်ႇမႃးလႄႈ ၵိူတ်ႇၼၢင်းသႅင်လႃႈဝႃႈ ပေႃႈၶမ်းလႃႈဝႃႈ။ မၼ်းလပ်းလုၵ်ႈလႃႈယူႇ ဢမ်ႇလႆႈ ပိူၼ်ႈဝႃႈၸိူင်ႉၼၼ် ပဵၼ်လုၵ်ႈလိုၼ်းသုတ်းၼၼ်ႉၼႃႇၼႃႇ ၸၢႆးလႃႈၼၼ်ႉၼႃႇ။ တၢင်းႁဝ်းၵေႃႈမီး ၸၢႆးလႃႈၼၼ်ႉ ဢၢႆႈလႃႈ ဢီႇလႃႈ ယူႇမီးတၢင်းၼႆႉ ၵေႃႈၼၼ်ႉၼႃႇ ၸိုဝ်ႈၶႂ်ႈမိူၼ်ၵၼ် ပဵၼ်တႆးလဵဝ်ၵၼ်ၵေႃႈ ပေႃးၵႂၢမ်းတၢင်းႁဝ်းၼႆႉ ဝႃႈၵၼ်ၼႃႇ မိူင်းလုၵ်ႈတီႈၼႆႈမႃး ၸဝ်ႈၶွႆႇ ၶမ်းၶွႆႇ ဢူၵ်းၶတ်းတႄႉၶႂ်ႈလေႃႈ ဢၼ်ၼႆႉ ၵႂၢမ်းႁဝ်းၼႆႉ ပေႃးမႃးလၢတ်ႈၵေႃႈလႆႈ သုၶူဝ်ယဝ်ႉ။ မိူင်းမႃးဢႅပ်းၼင်ၽႆးဢႃႈ ၼႆႉ ဢၼ်ၼႆႉ ၵႂၢမ်းႁဝ်းၼႆႉ ဢႅပ်းၼင်ၽႆး မိူင်းမႃးၸွမ်းၽႂ် ဢႅပ်းၼႆႉ မႃးၸွမ်းၽႂ်ၼႃႇ မႃးဢႅပ်းၽႂ်ၼႆႉ တူဝ်ၶွႆႇမႃးဢႅပ်းပေႃႈထဝ်ႈဢေႈ ၼႆႉ မႃးဢႅပ်းပေႃႈဢူႈၼႆႉ ပေႃႈၶွႆႇမႄႈၶွႆႇ ဢူၵ်းၶတ်းတႄႉ ၸိူင်ႉၼၼ် ႁၼ်ၵၼ်ႁိုဝ် ပႆၶၢပ်ႈယူႇတီႈၼႆႈ ၼႆႉ ၵႂၢမ်းႁဝ်းဝႃႈၸိူင်ႉၼႆ။ ပေႃးမႃးဝႃႈတၢင်းၼႆႉတႄႉ ဢမ်ႇပွင်ႇၵၼ်ဢိတ်းဢႃႈ မိူၼ်ၵႂၢမ်းတႆးလွႆၵေႃႈ သူတေဝႃႈ တႄႉပဵၼ်တႆးယွင်းဢႃႈၼႆႉ။ ဝႃႈၵႂၢမ်းပွၵ်ႇၽႆးတႆးလွႆၼႆႉ ပၼ်ၼႆႉၼေႃႈ တႆးယွင်းႁဝ်းၼေႃႈ ဢမ်ႇၸႂ်ႈတႆးလွႆၵေႃႈ ပဵၼ်တႆးယွင်းဢႃႈ။ ဝၼ်းသိၼ်ဝၼ်းထမ်း ၵူၼ်းၼမ်းတွၵ်ႇမႆႉ ပႆၵၢပ်ႈဝႆႈပူႇၸႃႇ ၾင်းထမ်းၽြႃးသတ်ႉထႃး ယႃႇလႆႈဝေႇဝႃႇ ဢႅဝ်ၼိူဝ်လႄႈဢႅဝ်တႂ်ႈ ၼႆႉ ၶႂ်ႈပွင်ႇၵႂၢမ်းယွၼ်းဢိတ်းၼႃႇ။ ဢဝ်ထမ်းမၸၵ်းလၢင်ႉၸႂ် ႁႂ်ႈမူၼ်ႈမႆႈ ၵွႆႈၾင်းပႆၼွမ်းၼိုၵ်း ၾင်းပဝ်ႇၶဝ်ႈၸႂ် ယႃႇပေတၵ်းယူႇၵိုၵ်းငိုၵ်း ၼႆၼႆႉ။ ႁႂ်ႈထမ်းတူဝ်ၸဝ်ႈသူင်ဢူင် တၼ်းၸၵ်းၵၢဝ်ႇၵႄႇ တၼ်းတႄႇၽြႃးသူင် ႁႂ်ႈႁၢႆမိုၼ်းငူင် လင်လူင်းပဝ်ႇပႅဝ်ႈ ႁႂ်ႈထိုင်တီႈလႅဝ် ဝဵင်းၵႅဝ်ႈယွတ်ႈ ၼေႇရပၢၼ်ႇ ၵေႃႈသႃႇထုႁိူၺ်း ၵေႃႈသႃႇထုႁိူၺ်း ၼႆႉ။ ဢၼ်ၼႆႉပဵၼ်ၵႂၢမ်းႁဝ်း ပေႃးဝႃႈပဵၼ်ပွႆးပွၵ်ႇၽႆးဢႃႈ ပွႆးသွၼ်ၼမ်ႉၽြႃး ပိူၼ်ႈဝႃႈၸိူင်ႉၼႆ။ ဢၼ်ၼႆႉပဵၼ်ၵႂၢမ်းႁဝ်း ပဵၼ်ဝႃႈၼႆၼေႃႈ။ ၵႃႈၼႆႉ ပေႃႈၸိုဝ်ႈဝႃႈၶမ်းလႃႈ မႄႈၸိုဝ်ႈၼၢင်းသႅင်လႃႈ။ ၵႃႈၼႆႉမႃးလႄႈ ႁဝ်းယူႇမႃး ၵိူတ်ႇမႃးလႆႈ 6 လိူၼ် ပေႃႈၶမ်းလႃႈသမ်ႉတၢႆပႅတ်ႈယဝ်ႉ ပဵၼ်ၶီႈႁၢၵ်ႈသွင်ႁူၼ်တၢႆဝႃႈ။ ပေႃႈႁဝ်းၵေႃႈ ၸၢင်ႈႁႂ်ႈၵၢမ်ႇမၼ်းႁၢႆႉ မၼ်းလႆႈတၢႆပႅတ်ႈ ႁဝ်းဢသၢၵ်ႈမၼ်း 25 ၵူၺ်း။ ဢသၢၵ်ႈ 25 ပေႃးသဵင်ႈၵႂႃႇယဝ်ႉ လပ်းတႃလိုမ်းမိူင်း ႁဝ်းဢမ်ႇတၼ်းႁူႉၸၵ်း။ ၵႃႈၼႆႉ ၼၢင်းသႅင်လႃႈသမ်ႉ ယူႇၵႂႃႇယူႇမႃး ႁဝ်းၵူၼ်းပဵၼ်ၵူၼ်းတုၵ်ႉၵူၼ်းၽၢၼ်လူင် ႁဝ်းဢမ်ႇၸႂ်ႈပဵၼ်ၵူၼ်းမီး ပဵၼ်ၵူၼ်းၽၢၼ်ၵူၼ်းယွၼ်းၼႃႇ။ ၵူၼ်းယွၼ်းၸင်ႇၼွၼ်းလပ်းလုၵ်ႈလႃႈၼေႃႈ ၶဝ်တေသဵင်ႈၵိၼ်ဝၢၼ် ၵူၼ်းတေၽၢၼ်ၼွၼ်းလႆႈၼႆၼႃႇ ၵႂၢမ်းတႆးႁဝ်းဝႃႈၼေႃႈ။ ၶီႈႁူၼႃၶီႈတႃၶွမ်ႇ လုၵ်ႉၵႂႃႇတၢင်းလႂ်ၼၼ်ႉၼႃႇ။ ႁဝ်းၼႆႉၵေႃႈ ပဵၼ်ၸိူင်ႉၼၼ်ယဝ်ႉ ပဵၼ်လုၵ်ႈၵူၼ်းၽၢၼ် ၵူၼ်းယွၼ်း လဵဝ်ၵေႃႈ ယင်းတေယွၼ်း မိူဝ်ႈၽုၵ်ႈတေယွၼ်းၵိၼ်ၶဝ်ႈထႅင်ႈတႃႇတေမိူဝ်းၼႆႉ ယွၼ်းတေႃႇၸူဝ်ႈဢသၢၵ်ႈဢႃႈ ၸင်ႇႁိုဝ် ဢၼ်ၼႃႇၵေႃႈ ဢမ်ႇသမ်ႉသႃႇ ဢၼ်ၼႃႇၶႄႇ ပီႈဢၢႆႈဢိူၺ်း ဢၼ်ၼႃႇယွၼ်းၵိၼ်ၼႆႉ ၼူၼ်ႉၼၼ်ႉၼႃႇ ဢၼ်ၼႃႇၶႄႇ ဢၼ်ၼႆႉၵေႃႈ ၸိူင်ႉၼၼ်ယဝ်ႉ။ ယဝ်ႉၵေႃႈ ၼႆမႃး ပေႃႈမၼ်းၼႃႇ ၵိူတ်ႇမႃး 6 လိူၼ်ၼႆႉ ဢူႈႁဝ်းတၢႆပႅတ်ႈယဝ်ႉ။ ပေႃႈတၢႆပႅတ်ႈယဝ်ႉၼႆၵေႃႈ မႄႈၵေႃႈ ပဵၼ်သေႃးၵပရိတေႇဝႁေ ၼႆၵေႃႈ မႄႈထဝ်ႈၼၢင်းလူင် ပေႃႈထဝ်ႈၼႆႉတၢႆၵႂႃႇ ၸိုဝ်ႈဝႃႈ ပေႃႈထဝ်ႈၼႆႉ ၸိုဝ်ႈပေႃႈထဝ်ႈၼၢၼ်ၼေႃႇ မႄႈထဝ်ႈၼႆႉ ၸိုဝ်ႈမႄႈၼၢင်းလူင် မႄႈၼၢင်းလူင်ၼၼ်ႉ ယဝ်ႉၼႆၵေႃႈ ၵိူတ်ႇၼႆႉ ၵိူတ်ႇမိူင်းၵဵင်းသႅၼ် ဝၢၼ်ႈလၢႆးလူင် ပႃႇမႆႉသၵ်းၼႆႉ တီႈလႅၼ်မိူင်းၽူင်းၼႆႉ ၸပ်းမိူင်းတႆးႁဝ်းၼႆႉၵေႃႈ မိူၼ်ၸိူင်ႉႁူဝ်မိူင်းလႄႈ မႄႈႁွင်ႈသွၼ်ၼၼ်ႉၼႃႇၵႃႈ ၼႆႉ ၸပ်းၵၼ်လႄႈၵေႃႈ ၵိူတ်ႇတီႈၼၼ်ႈ။ သမ်ႉၵႃႈၼႆႉမႃး တုၵ်ႉၶၶၢၼ်ၸႂ်သင်လႄႈ ယွၼ်းပိူၼ်ႈၵိၼ်ယဝ်ႉ။ ၵႃႈၼႆႉမႃး မႄႈထဝ်ႈၼၢင်းလူင်ၼႆႉ သမ်ႉပဵၼ်မႄႈၸၢင်ႈတီႈၼင်ႈ ပဵၼ်ၽီမေႃမိူင်းဢႃႈၼႃႇ မႃးလူင်းတီႈမၼ်းၼၼ်ႉ ပိူၼ်ႈၵေႃႈမႃးပူႇၸေႃႇမႃးလူႇ မႃးတၢၼ်းမႃးယႃႈယႃပၼ်ပိူၼ်ႈၼႆၵေႃႈ ႁၢႆၵႂႃႇ။ ဢၼ်ၼၼ်ႉ လဵင်ႉဢသၢၵ်ႈဢွၼ်ႇမႃး မႄႈႁဝ်းၵေႃႈ ၵႂႃႇၸၢင်ႈၵိၼ်ၶဝ်ႈ ၵႂႃႇၸၢင်ႈပၢတ်ႇၶဝ်ႈၵိၼ် မႃးၵူႈမိူဝ်ႈၵူႈဝၼ်း ပၢတ်ႇၶဝ်ႈဢဝ်ၽိူင်း သွမ်ႈၼႃးၸိူဝ်းၼႆႉ မႃးလဵင်ႉလုၵ်ႈၵူႈမိူဝ်ႈၵူႈဝၼ်းၼႃႇၼေႃႈ။ တၢင်ႇၸိုဝ်ႈႁဝ်း ႁဝ်းတႄႉ လွင်ႈဢႃႇႁႃႇရတၢင်းၵိၼ်ၼႆႉ တေဢမ်ႇလဵင်ႉမၼ်းမေႃၵိၼ်ၼႃႇ မၼ်းၸႂ်ႈႁိုဝ်။ မၢင်ၵေႃႉၼႆႉၵေႃႈ ပိူၼ်ႈတေလၵ်ႉဝႃႈ ၸဝ်ႈဝုၼ်းၸုမ်ႉႁိုဝ်လႄႈ မႃးႁူမ်ႈမူႇၶဝ် မိူဝ်ႈၵႆႈႁဝ်းၵႂႃႇၸွင်းၵမ်ႇမထၢၼ်းၼႆႉ မၼ်းပဵၼ်ၸွင်းထမ်ႇမတႃႇလူင် ၸႂ်ႈပိူၼ်ႈၵိၼ်ဢသၢၵ်ႈလွတ်ႈၼႃႇၼေႃႈ။ ပိူၼ်ႈဢဝ်ထုၵ်ႇယႃႇဝႃႈလႃႈၼႆ မိူၼ်ၸိူင်ႉသၢမ်မိူင်းၼွင်ႁဝ်းဝႃႈၼႃႇ မီးဢၼ်လႂ်ၵေႃႈၵိၼ်ဢၼ်ၼၼ်ႉၼႆႉ ၸႂ်ႈတႄႉၸႂ်ႈယူႇ မၼ်းဢမ်ႇမႅၼ်ႈထၢတ်ႈႁဝ်း ဢမ်ႇၸၢင်ႈၸိူင်ႉႁိုဝ် ၸဵမ်လဵၵ်ႉမႃးၼႆႉၵေႃႈ မၼ်းတိူင်းတိူဝ်ႉဢမ်ႇလႆႈၵမ်းလဵဝ်။ ပဵၼ်ဢၼႃႇယေႃးၵႃႇၼႆႉ လႆႈၵိၼ်ၽၵ်းၶဵဝ် လႆႈၵိၼ်ၶဝ်ႈၵပ်းၵူၺ်ႈၵၼ် ၼွင်ႉဢွႆႈယႂ်ႇမႃး ၵပ်းဢၼ်ၼႆႉ တေဢမ်ႇလဵၵ်ႉမႃး ဢမ်ႇၸႂ်ႈဝႃႈ သၼ်မိုဝ်းယွင်ႈၵူၼ်းၵဝ်ႇ ဢဝ်မႃးႁဝ်ႇၸွမ်းလင်ၼႃႇ။ ဢၼ်ၼႆႉ တႄႉႁဝ်းလၢတ်ႈသိုဝ်ႈသိုဝ်ႈဢႃႈ ႁဝ်းတိုၼ်းၵိၼ် တိုၼ်းဢမ်ႇလႆႈ သႅဝ်းၵေႃႈ တိုၼ်းဢမ်ႇလႆႈၵမ်းလဵဝ်။ ယႂ်ႇမႃးၼႆႉၵေႃႈ ယႂ်ႇၸွမ်းၵူၺ်ႈ ၸွမ်းၽၵ်းၶဵဝ်မႃးတိၵ်းတိၵ်းဢႃႈ။ ၵေႃႈလႆႈမႃးတေႃႇတဝ်ႈဢသၢၵ်ႈ ပေႃးၼၢၼ်းလႆႈ 2-3 ပီမႃးလႄႈ ပၢႆႈတုၵ်ႉၶၢၼ်ၸႂ်သင်လႄႈ ပၢႆႈၵႂႃႇယူႇမိူင်းၵဵင်းမႂ်ႇၵၼ်ၼႆႉ။ ပၢႆႈၵႂႃႇယူႇမိူင်းၵဵင်းမႂ်ႇၵေႃႈ ဢမ်ႇၸႂ်ႈယူႇၼႂ်းဝဵင်း ၸႂ်ႈယူႇၼႂ်းဝဵင်းလႆႈၶႅၼ်းၼေႃႈ လႆႈသူပ်းလိူမ်ႈၸွမ်းပိူၼ်ႈၼေႃႈ။ ဢၼ်ၼႆႉၵေႃႈ ယူႇၼႂ်းႁူၺ်ႈတိၼ်လွႆ သိူဝ်ႁွင်ႉယိင်းယိင်းၼႃႇၼေႃႈ။ သဵင်မႃထိူၼ်ႇႁွင်ႉ ၸွင်ႇဝေႃး ၸွင်ႇဝေႃး ပေႃးၵၢင်ၶိုၼ်းမႃး သိူဝ်ၸုမ်ႈဢွၼ်ႇၼႆႉ ႁွင်ႉၶိုၵ်ႉၶိုၵ်ႉၶိုၵ်ႉ ၶိုၵ်ႉၶိုၵ်ႉၶိုၵ်ႉၼႆ ႁဝ်းယင်းငိၼ်းၼႃႇ။ ၽႃႁိူၼ်းႁဝ်းၵေႃႈ မီးတင်းႁူဝ်ၼွၼ်းၵူၺ်း။ ၼႂ်းႁိူၼ်းၵေႃႈ မီးသုတ်းၵေႃႈမီး ပေႃးပုတ်းပုတ်းဝၢၵ်ႇဝၢၵ်ႇ ပေႃးယုင်းၶူပ်းၼႆၵေႃႈ ဢလူဝ်ႇလိူဝ်ၸႂ်လိူဝ်ၶေႃး ၽူမ်ႇၵေႃႈမီး ၽူမ်ႇလႅင်ၽိုၼ်လဵဝ်ဝႆႉ ၵဝ်ၸၼ်ၵႂႃႇၸၼ်မႃးႁေ ၶၼ်ၸႂ်သင်လႄႈ ပေႃးထိုင်ၶိင်ႇၵတ်းမႃးၼႆ တႄႉၼွၼ်းၵွတ်ႇၵႆႇ ဢွမ်ႇၽႆးၼႆ ပေႃးဝႃႈၶီႈပုမ်ၶၢပ်ႇသၢမ်ပွၵ်ႈမႃးၼႆ ပူၼ်ႉၶိင်ႇၵတ်းဢႃႈ။ တႄႉၶၢပ်ႇသၢမ်ပွၵ်ႈၼႆ ပူၼ်ႉၶိင်ႇၵတ်းဢႃႈ ႁႃးပီႈၼွင်ႉၼႆတႄႉ တုၵ်ႉၶ။ ဢဝ်လၢတ်ႈသိုဝ်ႈသိုဝ်ႈပၼ် ယဝ်ႉၵေႃႈ ၼႆမႃးပဵၼ်ၸိူင်ႉႁိုဝ်မႃးလႃႇၼႆ ဢၼ်ၸၢမ်းမီး ဢၼ်လီၵေႃႈဢမ်ႇပေႃႇ လိူင်ႈဢၼ်လႄႈ သမ်ႉၵႂႃႇယႃႉ မုၵ်ႉသူဝ်းၵေႃႉၼိုင်ႈ သမ်ႉမႃးဢဝ်မႄႈႁဝ်း ပဵၼ်ပေႃႈသိုပ်ႇထႅင်ႈ ၸိုဝ်ႈဝႃႈ ပူႇသူမ်ဝႃႈ။ ပူႇသူမ်ၼႆႉ ပဵၼ်ပေႃႈသိုပ်ႇဝႆႉ သမ်ႉမီးၼွင်ႉမႃး ပေႃးၼၼ်ႉ မီးၼွင်ႉမႃးၵေႃႉၼိုင်ႈ တၢင်ႇၸိုဝ်ႈၸၢႆးလႅင်း ၵေႃႉၼိုင်ႈသမ်ႉ ၼၢင်းပူဝ် ၼၢင်းဢိူင်ႇၽႃႉၼႆႉၼႃႇ ယူႇတီႈၵဵင်းမႆႇၵေႃႈ တိၼ်လွႆၼႂ်းထိူၼ်ႇ လိုၵ်ႉလိုၵ်ႉၵမ်းလဵဝ်ဢႃႈ ဢမ်ႇၸႂ်ႈယူႇၼႂ်းဝဵင်းၼႆႉၼေႃႈ။ ၵေႃႈလႆႈမႃးၵေႃႈ ၼၢင်းဢိူင်ႇၽႃႉၼႆႉသမ်ႉ ယူႇမႃး ဢမ်ႇၵိူၼ်ႇ ပေႃးၼၢၼ်းမႃးသမ်ႉ လႆႈ 2 ၶူပ်ႇ 3 ၶူပ်ႇပီမႃးၼႆႉ မႃသမ်ႉမႃးၶူပ်းတၢႆပႅတ်ႈဢႃႈ ၼွင်ႉႁဝ်းၵေႃႈ ၼၢင်းဢိူင်ႇၽႃႉ မႃၶူပ်းၵၢပ်ႈတၢႆပႅတ်ႈယဝ်ႉႁေ ၼႆၵေႃႈ ပဵၼ်ႁွင်ႉပဵၼ်ႁႆႈ ပေႃးၼၢၼ်း မႄႈထဝ်ႈၼၢင်းလူင်သမ်ႉ ၵွႆထႅင်ႈယဝ်ႉဢႃႈ ငႅၼ်ႈၸွၼ်ႈထႅင်ႈ ဢၼ်ဝႃႈၼၼ်ႉၼႃႇ ပေႃးၵူၼ်းၽၢၼ်ၵေႃႈ ငႅၼ်ႈၸွၼ်ႈၼႃႇၼႃႇ ပေႃးလႆႈၽူမ်ႇလႅင် ပေႃးၵႂႃႇလီၵူဝ်ၵႄႇၼေႃႈ သၼ်ႇတိုၼ်းတိုၼ်းတိုၼ်း ႁၢမ်ၶဝ်ႈၵႂႃႇပႃးႁဵဝ်ႈၼႃႇ။ ဢၼ်ၼႆႉ ၶႅၼ်းမႄႈထဝ်ႈၼၢင်းလူင်ႁဝ်း မၼ်းပဵၼ်မေႃၽီမေႃယႃၵူၼ်းၼႃႇ ပိူၼ်ႈမႃးလူႇမႃးလွင်းၼမ်ၼႆႉ လႆႈသႂ်ႇၵွမ်ႇမႄႈၼိုင်ႈၵႃႈ ႁၢင်ႈႁႅၼ်းပၼ်ၶႅမ်ႉ လီလီငၢမ်းငၢမ်း ဢဝ်ၵႂႃႇသူင်ႇႁေ ႁဵတ်းႁႅၼ်းသွမ်းႁႅၼ်းပၢၼ်းပၼ် လီလီငၢမ်းငၢမ်း မႄႈထဝ်ႈၼၢင်းလူင်ၼၼ်ႉ။ ယုမ်ႇပုင်ႇပေႃးၼၢၼ်းသမ်ႉ မီးလုၵ်ႈ မီးၼွင်ႉယိင်းမႃးထႅင်ႈၵေႃႉၼိုင်ႈ ၸိုဝ်ႈဝႃႈ ၼၢင်းပူဝ်ႁူၺ်းၼႆဝႃႇ။ ၼၢင်းပူဝ်ႁူၺ်းၼႆႉၵေႃႈ ယႂ်ႇမႃးၸွမ်းဝၼ်းပၢၼ် မႃးၸွမ်းပီ ယူႇပုင်ႇပေႃးၼၢၼ်းမႃးသမ်ႉ ပေႃးၼႃႇယဝ်ႉ ပဵၼ်ဢၼႃႇယေႃးၵႃႇ ပဵၼ်ၸဵပ်းပဵၼ်ၵႆ ပဵၼ်ပွင် မၼ်းပဵၼ်မုၵ်ႉသူဝ်းၼႆၼေႃႈ။ ဝၼ်းၼၼ်ႉ လႆႈၵိၼ်ၼိူဝ်ႉ တိုၼ်းလႆႈပွင်ႇပွင်ႇဝူၼ်ႇဝူၼ်ႇ ပေႃးတၼ်းၼႃႇ ၽြႃး ဢၼ် ၵၼ်ႇႁႃႉမုၵ်ႉသူဝ်း ၵၼ်ႇႁႃႉ ပုင်ႇၼႃး ယူႇမိူင်းသႃႇဝတ်ႉထိ ဢၼ်ထိုဝ်ဝူဝ်း ဢၼ်ပၢတ်ႇလိၼ်ႉဝူဝ်းၼၼ်ႉၼႃႇ ဢၼ်ၼၼ်ႉၼႃႇ ပေႃးဝၼ်းၼၼ်ႉ လႆႈၵိၼ်ၼိူဝ်ႉၸိူင်ႉၼၼ်ၼႃႇ။ ပေႃးဝၼ်းၼၼ်ႉ မႄႈႁဝ်းလႄႈ ႁဝ်းသမ်ႉမေႃၵိၼ်ၽၵ်း မိူၼ်ပိူၼ်ႈၼႃႇၼေႃႈ။ မႄႈႁဝ်းၸေႃးၽၵ်းၵၢတ်ႇမႃးပၼ်ၵိၼ် တႄႇဝၼ်းၼိုင်ႈၼႃႇ ၶႂ်ႈၶိုဝ်း ဢူႈပေႃႈၼႃႉႁဝ်းၵေႃႈ ပေႃႈသိုပ်ႇႁဝ်းၼၼ်ႉၼႃႇ ၸေႃးၽၵ်းၵၢတ်ႇမႃးပၼ်ၵိၼ်ၼႆၵေႃႈ မၼ်းမႃးႁၼ် မၼ်းမႅၼ်ႈၸႂ်မၼ်းလူး။ တူၺ်းမၼ်း မၼ်းဢဝ်တိၼ်ပိတ်ႉ ဢဝ်ၽၵ်းမၢၵ်ႇၵႅင်း ဢၼ်ငေႃးငေႃးၼိုင်ႈၵေႃႈ ၽႅၼ်ဝႆႉတီႈပုၼ်ႉၼၼ်ႉၼႃႇ တီႈၶိုဝ်ၸွမ်ႁိူၼ်းႁဝ်းပုၼ်ႉၼၼ်ႉၼႃႇ ၽၵ်းၵၢတ်ႇၸေႃးႁွႆႈၸွမ်ႁိူၼ်းပုၼ်ႉၼႃႇ ပေႃးပိူဝ်ႇၽၵ်းပုၼ်ႉၼႃႇႁေ မၼ်းတိၼ်ပိတ်ႉဢႃႈ မၼ်းလႆႈၵိၼ်ၽၵ်းဢၼ်ၼၼ်ႉၼႃႇ ၽၵ်းသူပ်းလိူမ်ႈၼၼ်ႉၼႃႇ မၼ်းၵေႃႈၸႃႉၸႃႉၵဵတ်ႇၵဵတ်ႇႁေ ဢဝ်တႃမိုဝ်းတၢပ်ႇႁဝ်းပီႈၼွင်ႉၼႃႇ ၼႃႇ ပေႃးႁွင်ႉႁွင်ႉႁႆႁႆႈ ႁဝ်းၵေႃႈဢမ်ႇဝႃႈသင်။ ၵမ်းၼႆႉမႃး မႄႈႁဝ်းသမ်ႉပဵၼ်ယေႃးၵႃႇၼေႃႈ မႄႈထဝ်ႈၵေႃႈတၢႆ လုၵ်ႈမၼ်းယွင်ႇယွၼ်ႉလုၵ်ႈမၼ်းၼႃႇ မႄႈႁဝ်းၼႆႉ သမ်ႉမႃးထုၵ်ႇယၢင်ႇဢႃႈ ပဵၼ်လူမ်းၽိတ်းလိူၼ်ၼႆႉၼႃႇ ပိူၼ်ႈသမ်ႉႁုင်ၼမ်ႉပူၼႃႇ ယူၼ်းၵေႃႈသမ်ႉမၵ်ႉၼမ်ႉပူလူး ၵူၼ်းတႆးဢိူဝ်ႈၼေႃႈ ပေႃးထိုင်ၶိင်ႇၼမ်ႉပူ ႁုင်ၼမ်ႉပူ မႄႈႁဝ်းသမ်ႉ ယူႇလိူၼ်လုၵ်ႈဢွၼ်ႇၼႆႉ သမ်ႉမႃး မႃသမ်ႉမႃးၶူပ်းလုၵ်ႈမၼ်းတၢႆ ၸႂ်မၼ်းၸေႃႇယွင်ႇယွင်ႇမဝ်းမဝ်း ဢမ်ႇလီဢမ်ႇငၢမ်းႁေ ၼႆၵေႃႈ ယူႇလီၵိၼ်ဝၢၼ်ၵၼ်ၼႆမႃး ႁဝ်းၵေႃႈတုၵ်ႉၶၵၼ်ၼႆ ယွၼ်းၶဝ်ႈပိူၼ်ႈၵိၼ်ႁိူၼ်းၼႆႉႁိူၼ်းၼႃႈ မိူဝ်ႈလႂ်ၵေႃႈ ၽိတ်းႁိူၼ်းၼိူဝ် ၵိူဝ်ႁိူၼ်းၸၢၼ်းတႃႇသေႇ ဝႃႈၼၼ် ယွၼ်းၵႂႃႇယွၼ်းမႃးတိၵ်းတိၵ်းၼႆၵေႃႈ ပိူၼ်ႈလႃႇလႃႇပွင်ႇပွင်ႇ ၸိူဝ်းၵေႃႈ ၶၼ်ထီႇၸဝ်ႈ လဵင်ႉဢႃႇယုဢသၢၵ်ႈတေႃႇယဝ်ႉမႃး ၸွမ်းဝၼ်းတၼ်းမႃး ၸွမ်းပီမႃး ယဝ်ႉၵေႃႈ ပေႃးၼၢၼ်းမႃးၼႆၵေႃႈ ဢွၼ်ၵၼ်ပၢႆႈ မီးသင် မီးၵႃႈၶူၵ်ႉႁိၼ်ႁူၺ်ႈလဵဝ်ၵူၺ်း ၶွင်ၶၵုၼ်မႄႈထဝ်ႈၵေႃႈ မီးၶူၵ်ႉႁိၼ်ႁူၺ်ႈလဵဝ်ၵေႃႈ ႁဝ်းၵေႃႈႁွပ်ႇဢဝ်ၶူၵ်ႉႁိၼ်ၵႂႃႇၶၢႆ ၼွင်ႉၸၢႆးသမ်ႉႁွပ်ႇဢဝ်ၵႅၼ်မၼ်းၵႂႃႇၶၢႆ ဢဝ်ၵႂႃႇၶၢႆငိုၼ်းမႃး 40 ငိုၼ်းထႆး ၵႂႃႇၶၢႆတီႈၼၼ်ႈဢေႃႈ လႆႈၶီႇလူတ်ႉၶီႇၵႃး ၶီႇရထႃး မိူင်းၵဵင်းမႆႇၼႆႉ မႃးမိူင်းလႃႈပုၼ်း လုၵ်ႉမိူင်းလႃႈပုၼ်း ၶိုၼ်းမႃးမိူင်းၽယဝ်း ၽြႃးလူင်ၽယဝ်းဢေႃႈ ၶိုၼ်းမႃးမိူင်းၸဵင်းသႅၼ်ၼႃႇ မႃးၸဵင်းႁၢႆး မႃးၸဵင်းသႅၼ် ယွၼ်းၶီႇမႃးပဵၼ်ပွတ်းပဵၼ်ပွတ်းၼႆႉ မႃးၽႅဝ်မႄႈပႃႈလူင် ၼၢင်းသႅင်လႃးၼႆႉ သမ်ႉယူႇတီႈမိူင်းၸဵင်းသႅၼ်ၼႆႉ ၸမ်မိူင်းၽူင်းၶဝ်ၼႆႉ။ ႁဝ်းမႃးယူႇတီႈၼၼ်ႈႁေၼႆၵေႃႈ ပေႃးၼၢၼ်းမႃးၼႆ ပေႃႈၼႃႉသမ်ႉ သဵတ်ႈမႃးလွင်ႈငွင်ႈတၢႆထႅင်ႈဢႃႈ ငႅၼ်ႉၸွၼ်ႈထႅင်ႈယဝ်ႉဢႃႈ။ ပေႃႈၼႃႉၵုသူမ်ၼၼ်ႉၵေႃႈ မီးဢႃႈ ပေႃးမီးၶဵဝ်ႈၵေႃႈ ၶဵဝ်ႈငႅၼ်ႉၸူၵ်ႈၵေႃႈ ပေႃးမီးၶဵဝ်ႈ သူပ်းၵူင်တူဝ်လွၼ်ႉ ဝႃႈၼၼ်ၼႃႇ မႅင်းငူၼ်းတွမ်တႃၶႅမ်ႉၼႆယဝ်ႉႁေ ၵေႃႈၼႆ ဢဝ်ၵႂႃႇၽိတ်ႈၵႂႃႇၸိမ်းႁေၼႆၵေႃႈ မႄႈႁဝ်းၵေႃႈ တုၵ်ႉၶၶၢၼ်ၸႂ်သင်လႄႈ သမ်ႉဢဝ်ၼွင်ႉၼၼ်ႉ ၵႂႃႇၽၢၵ်ႇဝႆႉတီႈၼိုင်ႈတီႈၼိုင်ႈႁေ ႁဝ်းၼႆႉသမ်ႉ ၵႂႃႇၽၢၵ်ႇပၼ်မႄႈပႃႈသႅင်လႃးလဵင်ႉ ၼွင်ႉၸၢႆးၵေႃႉၼိုင်ႈသမ်ႉ ႁဝ်းၼႆႉသမ်ႉ ၵႂႃႇၽၢၵ်ႇပၼ် ပၼ်ပေႃႈလုင်း ၽၢႆႇပေႃႈႁဝ်းၼၼ်ႉ ၼွင်ႉထႅင်ႈၵေႃႉၼိုင်ႈသမ်ႉ ဢဝ်ၵႂႃႇၽၢၵ်ႇဝႆႉပၼ်တီႈမႄႈသႅင်လႃးလဵင်ႉ ထႅင်ႈၵေႃႉၼိုင်ႈသမ်ႉ ၵႂႃႇပၼ်မႄႈပႃႈႁေ မႄႈႁဝ်းသမ်ႉ ယွင်ႇယွင်ႇမဝ်းမဝ်း ၵႂႃႇတၢင်းလႂ်ၵေႃႈဢမ်ႇႁူႉ ႁူဝ်ၽႃႇႁူဝ်ပဵဝ် တေႃႇတဝ်ႈဢသၢၵ်ႈႁဝ်းလႄႈ ယႂ်ႇမႃးၼႆၵေႃႈ ၶဝ်ႈႁဵၼ်းၸၼ်ႉထႆးၵေႃႈ ၸၼ်ႉမိူင်းမၢၼ်ႈၼႆႉၼႃႇ ၸင်ႇမႃးႁဵၼ်းၸၼ်ႉငႄႇၸၼ်ႉၵီး လႄႈ မၼ်းလႆႈႁဵၼ်းဢႃႈ မႃးပဵၼ်ၸဝ်ႈသၢင်ႇယဝ်ႉၼႃႇ ၸင်ႇမႃးႁဵၼ်း မႃးမိူင်းၽူင်း မိူဝ်ႈဢသၢၵ်ႈလႆႈယူႇ 12 ပၢႆ 7 လိူၼ် 7 ဝၼ်း ႁဝ်းၶဝ်ႈမႃးၼႂ်းမိူင်းၽူင်း ၼႂ်းမိူင်းတႆးႁဝ်းၼႆႉၼႃႇ မႃးပဵၼ်မုၼ်ၸဝ်ႈတႆး မၢၼ်ႈၵေႃႈႁပ်ႉၶၢမ်ႇၼႆႉ ပဵၼ်ၵူၼ်းမိူင်းတႆးႁဝ်းမၢၼ်ႇမၢၼ်ႇယဝ်ႉၼႆႉ ၶဝ်ႁပ်ႉၶၢမ်ႇ မိူဝ်ႈၼၼ်ႉၶဝ်ဢမ်ႇႁပ်ႉလူး ႁဝ်းမႃးၼႆႉ ၶဝ်လိုပ်ႈသၢတ်ႈႁဝ်း မၢၼ်ႈၶဝ်ပႂ်ႉၸွမ်းတၢင်းပီႇတသိတ်ႉ ႁႂ်ႈသူပဵၼ်မုၼ်ၸဝ်ႈ ပဵၼ်သၢင်ႇမိူင်းထႆးမႃး ႁၢင်ႈတီႈၼႆႈၼႆဝႃႈ ႁိုင်ၼၼ်ႉမႃး ႁဵတ်းၵၢၼ်လီၵၢၼ်မျၢတ်ႈၵုသူဝ်ႇမႃးၼႆႉ ၼႂ်းလေႃးၵၵမ်ႇၽႃႇ ပိူၼ်ႈႁပ်ႉၶၢမ်ႇမူတ်းယဝ်ႉၼႆၵေႃႈ ပိူၼ်ႈႁပ်ႉၶၢမ်ႇမူတ်းဢႃႈ ၵႂႃႇယူႇတီႈလႂ်ၵေႃႈလႆႈ ၸွၵ်းလႂ်ၸိုင်လႂ်ၵေႃႈ ဢမ်ႇၽိတ်းသင်ဢႃႈ။ ဝၢႆးသေၼၼ်ႉမႃးၼႆၵေႃႈ ႁဝ်းၵေႃႈယႂ်ႇမႃးၸွမ်းမၼ်း တၼ်းမႃးၸွမ်းပီ ၶဝ်ႈႁဵၼ်းၸၼ်ႉထႆး ၸူပ်းၸၼ်ႉသီႇ ဢသၢၵ်ႈ 11 ပီ 11 ပီပၢႆ 6 လိူၼ် 11 ပီပၢႆ 5 လိူၼ် 5 ဝၼ်း လိုမ်းၵႂႃႇ 11 ပီပၢႆ 5 လိူၼ် 5 ဝၼ်း ႁဝ်းပဵၼ်ၸဝ်ႈသၢင်ႇ မိူဝ်ႈဢသၢၵ်ႈလႆႈ 11 ပီပၢႆ 5 လိူၼ် 5 ဝၼ်းၼၼ်ႉ မိူဝ်ႈသၵ်ႉၵရဵတ်ႈ သႃႇသၼႃႇၽြႃးပဵၼ်ၸဝ်ႈလႆႈ 2519 ၶဝ်ႈပဵၼ်ၸဝ်ႈသၢင်ႇႁေ ၼႆၵေႃႈ တေႃႇတဝ်ႈမႃး ပေႃးပဵၼ်ၸဝ်ႈသၢင်ႇလႆႈ 10 ဝၼ်း 15 ဝၼ်းၼႆႉ ႁဝ်းၵေႃႈ ၵျၢင်ႉၵမ်တြႃး ၽႃႇဝၼႃႇ ၸီးၽႅၼ်း သမ်ႉႁၼ်ၼႃႈမိတ်ႈ ၶုၼ်ၽီၼၢင်းၽီ ႁၼ်သြႃႇၶူးသွၼ်မႃး သင်ႇသွၼ်တြႃး လႆႈၽႃႇဝၼႃႇၵမ်ႇမထၢၼ်း ၵူႈမဵဝ်းမဵဝ်းၼႆၵေႃႈ သဵင်ၶဝ် သတၢင်းမၼ်း တိုၼ်းလိူဝ်ၵႂႃႇ ၵူႈတၵ်ႉၵူႈတီႈၼႃႇ။ သူမိူင်းၼၢႆးၵေႃႈ တေယၢမ်ႈယိၼ်းယူႇ ၽြႃးပဵၼ်ၼွႆႉၼၼ်ႉၼႃႇ ၸဝ်ႈမျၢတ်ႈၽြႃးပဵၼ်ၼွႆႉ မိူင်းထႆး ႁဝ်းမႃးၽႅဝ်လူး ၼွင်ဢူၵ်းၼွင်ဢၢႆႇဢႃႈ ၽႅဝ်လွႆဝဵင်းဢိၼ်း မိူဝ်ႈၵူႈပွၵ်ႈ ပဵၼ်သိုၵ်းပဵၼ်သိူဝ် ႁဝ်းမႃးၽႅဝ်တီႈလွႆလၵ်းတႅင်ႇ ဝဵင်းဢိၼ်းၼႆႉၸိူင်ႉၼၼ် ႁဝ်းမႃးၽႅဝ်မူတ်းၼႃႇ။ ၵူႈပွၵ်ႈၼႃႇ ၵႃႈပူႇႁိင်းၶဝ်ႁဵတ်းသိုၵ်းတႆးၸိူင်ႉၼၼ် ႁဝ်းႁၼ်မူတ်းဢႃႈ ၶႅၼ်ပုတ်းၶွၼ်ၼၼ်ႉၼၼ်ႉ ႁဝ်းမႃးၽႅဝ်တီႈၼၼ်ႈ ယႃႇပေမိူဝ်း ၸဝ်ႈသၢင်ႇဢိူၺ်း မိူင်းပိူၼ်ႈသုၵ်ႉသၵ်ႉ ပိူၼ်ႈတိုၵ်းၵၼ်ဢိူဝ်ႈ မၢၼ်ႈၵေႃႈႁၢႆႉ မၼ်းၵေႃႈဢမ်ႇႁူႉၵႂၢမ်းပိူၼ်ႈ ယႃႇပေၵႂႃႇ ပေႃးၵႃႈမႃး ယႃႇၽိၼ်ႇပိူၼ်ႈ မႃး ပိူၼ်ႈမိူဝ်းပဵၼ်သဵၼ်ႈပဵၼ်သၢႆ ႁဝ်းၵမ်ႈ ၸမ်ၵွပ်ႈႁၢင်မႃး မႃးၸွမ်းပိူၼ်ႈ ပိူၼ်ႈပၼ်မႃး ၸမ်ပဵၼ်ဢၶျၢၼ်ႇၵွပ်ႈႁၢင်မႃး ပိူၼ်ႈပၼ်မႃး ၵၢပ်ႈမိူဝ်ႈၼၼ်ႉ မိူဝ်ႈဢသၢၵ်ႈၵေႃႈလႆႈ 13 ၼၼ်ႉ ၼႆၵေႃႈ ၶႆႈၶိူဝ်းလမ်လႆႈဝႃႈ 25 ပီ ႁဝ်းၶႂ်ႈမႃးယဵပ်ႇမိူင်းၼၢႆး မိူင်းပၼ်ႇ မိူင်းၼႆႉ ၸမ်မႃးမိူင်းၼၢင်းယီႈသႅင်ၵေႃႇၼၼ်ႉ ပိူၼ်ႈပၼ်မႃး မၼ်းထိုင်ဝၼ်းမၼ်း ဝၢႆးၼၼ်ႉမႃးၼႆႉ ပဵၼ်ၸဝ်ႈသၢင်ႇသေယဝ်ႉ ပၼ်ႇၶိုၼ်ႈပၼ်ႇလွင်ႈႁေ ၶိုၼ်ႈၶိုၼ်ႈလူင်းလူင်း မိူဝ်ႈဢသၢၵ်ႈ 12 ပီၼႆႉ ပိူၼ်ႈၶၢဝ်ႇလိုဝ်း သတၢင်းလိုဝ်း 12 ပီပၢႆ 6 လိူၼ် ပၢႆ 6 လိူၼ် 6 ဝၼ်းၼႃႇ သမ်ႉပၢင်းမႃးၸဵင်းမႆႇထႅင်ႈၼႆႉ။ ဢၼ်ၼႆႉၵေႃႈ ထူးသၢၼ်း ပၢင်းမႃးၸဵင်းမႆႇ ဢီႈႁိုဝ်လႄႈ ပိူၼ်ႈမႃးၸုတ်ႇၸုတ်ႇၸီးၸီး တူၺ်းမၼ်းပဵၼ်တူၼ်မျၢတ်ႈတႄႉႁႃႉ မၢင်ၸဝ်ႈ ၸဝ်ႈၶူးပႃးသီဝိၸႆးလူင် ဢၼ်သၢင်ႈလွႆသုတဵပ်ႈၼၼ်ႉ မႃးၵိူတ်ႇမႃးတႄႇဝႃႈ မၢင်ၸဝ်ႈမၢင်ပႃး သမ်ႉဝႃႈပဵၼ်ပႃးၼၼ်ႉပႃးၼႆႉ မၼ်းႁူႉတြႃးတႄႉႁႃႉ မၼ်းပႅတ်ႉလႅၼ်ပိူၼ်ႈတႄႉႁႃႉၼႆ ပိူၼ်ႈဢွၵ်ႇၵႂႃႇၸုတ်ႇၸီး ၽႅဝ်မိူင်းၸဵင်းမႆႇ ၸုတ်ႇၸၢမ်း 7 ဝၼ်း 7 ၶိုၼ်းၼေႃႈ။ ႁေႃးတြႃး ပိူၼ်ႈၸုတ်ႇပိူၼ်ႈထၢမ် မႂ်းလႂ်ၵေႃႈ မဵဝ်းလႂ်ၵေႃႈ ၽီသွၼ်ၼႃႇ တွပ်ႇလႆႈမူတ်း။ ၼႆၵေႃႈ ၶဝ်ဢၢမ်းပႅတ်ႈဢႃႈ။ ၽႅဝ်ၸဝ်ႈမိူင်းၸဵင်းမႆႇၵေႃႈ မႃးယုၵ်ႉယေႃးပဵၼ်ၶူးပႃးၼွႆႉ တင်ႈတႄႇႁဝ်းသၢၵ်ႈ 12 ၼႆႉ ပိူၼ်ႈတိုၼ်းႁွင်ႉဝႃႈ ပဵၼ်ၶူးပႃးၼွႆႉ ဝုၼ်းၸုမ်ႉၼႆႉ။ ပေႃးၵႂႃႇမိူင်းထႆး ၶူးပႃးဝုၼ်းၸုမ်ႉၼႆၵေႃႈ ၶဝ်ဝႃႈၼႆၼႃႇ။ မၼ်းၵေႃႈပဵၼ်သုမ်ႉသွင်းပႅတ်ႈယဝ်ႉဢႃႈ။ မၼ်းပွင်ႇၵၼ်ထႆးႁဝ်းဢဵတ်းဢႃႈ။ ၶူးပႃးဝုၼ်းၸုမ်ႉၼႆႉ ယူႇၼႂ်းသုမ်ႉၼႂ်းသွင်းဝႆႉ မၼ်းပွင်ႇဢႃႈ။ ပေႃးတင်ႈႁဝ်းၶူးပႃးၸဝ်ႈဝုၼ်းၸုမ်ႉ ၵမ်းၼႆႉမႃးၼႆႉၵေႃႈ ယူႇၵႂႃႇယူႇမႃး မိူင်းၸဵင်းမႆႇၵေႃႈလႆႈယူႇ မိူင်းၸဵင်းသႅၼ်ၵေႃႈလႆႈယူႇ မိူင်းၽူင်းၵေႃႈလႆႈယူႇ ပၼ်ႇၶိုၼ်ႈပၼ်ႇလူင်း ပၼ်ႇၸဝ်ႈမိူင်းၽူင်းဢႃႈၼေႃႈ။ ၵႂႃႇၵႂႃႇမႃးမႃး ပေႃးတၼ်းပဵၼ်ၼွင်ႉႁူဝ်ၼႃႈ ၸႂ်ႈႁိုဝ် ၵမ်းၼႆႉမႃးၵေႃႈ ယူႇတီႈဝတ်ႉဝၢၼ်ႈလၢႆးလႆႈ 2 ဝႃႇ ၵမ်းၼႆႉ ၶပ်ႉၸႅၼ်ႇဝၢႆးၵေႃႈယဝ်ႉၼေႃႈ။ လိုၵ်ႉၵေႃႈလိုၵ်ႉမႃးလွႆးလွႆး ဢပုမ်ႇတၢင်ႇမဵဝ်း တေဢမ်ႇဢွၵ်ႇဢႃႈ ဢပုမ်ႇၼူၵ်ႉယၢင်းႁႃႉ ဢပုမ်ႇၼူၵ်ႉၶဵဝ်ႁႃႉ ၼူၵ်ႉၵဝ်ႉ တေဢွၵ်ႇယူႇ။ ဢပုမ်ႇဢၼ်သၢၵ်ႈသေႇ မိူဝ်ႈၵွၼ်ႇၸႃႉ တေႁေႃးလွင်ႈၸဝ်ႈတိၵ်ႉသ သႃႇမၼေႇဢွၼ်ႇၼႆႉ မၼ်းပဵၼ်ဢႃႈ မၼ်းယၢဝ်းၼႃႇ။ ၶႂ်ႈၶိူဝ်းၸဝ်ႈဝုၼ်းၸုမ်ႉၼႆႉၼႆႉ တၢင်ႇမိူင်းႁဝ်းဢမ်ႇၶတ်းၶႂ်ႈ ပေႃးၶႂ်ႈပိူၼ်ႈတေဝႃႈ ဢၢမ်းဢေႃးၸဝ်ႈၵဝ်ႇမၼ်း ႁဝ်းဢမ်ႇဢဝ်သေလႄႈလူင် ႁဝ်းတုၵ်ႉၶၸိုင် ႁဝ်းၶႂ်ႈၼႄသိုဝ်ႈသိုဝ်ႈ ႁဝ်းဢမ်ႇမေႃသမွၵ်ႇသမႆမိူၼ်ပိူၼ်ႈၼႃႇ မေႃယွမ်းၶွင်ယွမ်းလႅင် မီးဢၼ်လႂ်ၵေႃႈဝႃႈၼၼ်ၼႃႇ ဢမ်ႇၶႂ်ႈလႆႈၼႃႈလူးႁဝ်းၼႆႉ ငိုၼ်းၶမ်းၵေႃႈဢမ်ႇၶႂ်ႈလႆႈ သင်ၵေႃႈဢမ်ႇၶႂ်ႈလႆႈ တေႃႇမႃးမိူင်းၼႆႉ ႁဝ်းယင်းတၢၼ်းသူထႅင်ႈမိူဝ်ႈ ၼႆႉ ဢၼ်သႂ်ႇၼႂ်းပၢၼ်ႇႁဝ်း ဢမ်ႇဢဝ်ႁႂ်ႈပႅၵ်ႉၼႆ ႁဝ်းတေဝႆႉၼႂ်းမူတ်းမူတ်းၼႆ ႁဝ်းတေလူႇၼႂ်းမူတ်းဢႃႈ။ ၶႂ်ႈလႆႈမႃးႁူဝ်ၸႂ်သူ ပဵၼ်ၵူၼ်းလီၵူၼ်းမျၢတ်ႈလႄႈ ႁဝ်းမႃးၵေႃႈ မိူဝ်ႈလၢတ်ႈလႆႈၵေႃႈလၢတ်ႈတိၵ်းတိၵ်း ပေႃးလၢတ်ႈဢမ်ႇလႆႈၵေႃႈ မၼ်းၸၢင်ႈဝႃႈၼၼ်ၼႃႇၼေႃႈ။ ထွမ်ႇထႅင်ႈဢိတ်းၼိုင်ႈ ၵၢၼ်ႉၼႃႇယဝ်ႉ လပ်းလွႆးလွႆးၼႃႇ ၵၢၼ်ႉတႅမ်ႈၵၢၼ်ႉၼႃႇ။ ၸမ်ၼမ်ႉမၼ်းမၼ်းၵႃႈ ၸၢင်ႈႁိုဝ် ၼမ်ႉမၼ်းၵေႃႈ ၼမ်ႉမၼ်းထူဝ်ႇၼဝ်ႈၵေႃႈၼႃႇ ၸၢင်ႈႁိုဝ်။ ဢေႈ ဝႃႈၸဝ်ႈၼၼ်ႉၼႆ ၵမ်းၼႆႉမႃး ဢသၢၵ်ႈႁဝ်း ဝႃႇထူၼ်ႈၼိုင်ႈၼႃႇ ၶပ်ႉၸႅၼ်ႇဝႃႈ ပေႃးလႆႈၶႂ်ႈလွင်ႈဢၼ်လူႇဢၼ်တၢၼ်းၼႆႉတႄႉ မၼ်းၼမ်ၼႃႇၼေႃႈ။ ၼမ်ၼႃႇဢလႃး ပေႃးႁဝ်းဢမ်ႇတႅမ်ႈ ႁဝ်းဢမ်ႇတႅမ်ႈသေ ၸရၢင်းမိူင်းၵူၼ်းၼႃႇ ၽီမႃးတႅမ်ႈၵႂႃႇမိူင်းၽီပုၼ်ႉမူတ်း ဝႃႈၼႆ။ လူႇတၢၼ်းၼႆႉ ႁဝ်းဢမ်ႇတႅမ်ႈဢေႇပွၵ်ႈ ၽီတေမႃးတႅမ်ႈ တေမႃးမၢႆဢဝ်။ ၵမ်းၼႆႉ ဝႃႇထူၼ်ႈၼိုင်ႈ ယူႇၶဝ်ႈဝႃႇတီႈဝတ်ႉဝၢၼ်ႈလၢႆး လူင်ပႃႇမႆႉသၵ်း တီႈၸမ်မိူင်းၽူင်း လႅၼ်မိူင်းတႆးႁဝ်းၼႆႉၵေႃႈ မိူင်းၸိင်းသႅၼ်လူင်။ ဝႃႇထူၼ်ႈသွင်ၵေႃႈ ယူႇတီႈၼၼ်ႈ။ ဝႃႇထီႉသၢမ် မၼ်းပဵၼ်ၸဝ်ႈသၢင်ႇၼႆႉ သမ်ႉၵႂႃႇၶဝ်ႈဝႃႇတီႈလွႆဝဵင်းၵႅဝ်ႈ။ ပီၼၼ်ႉ ႁဝ်းလႆႈသၢင်ႈတႄႇၵူင်းမူးလူင် တၢင်းသုင်မၼ်း 46 သွၵ်ႇ။ ႁဝ်းလႆႈတႄႇၵူင်းမူးလူင် ၵူင်းမူးၵဝ်ႇ တီႈဝဵင်းၸိင်းသႅၼ်ၼၼ်ႉ ဢသၢၵ်ႈလႆႈ 12 ပၢႆ 7 လိူၼ် 7 ဝၼ်း လႆႈတႄႇၵူင်းမူးတီႈၼၼ်ႈ။ ဢၼ်ပီဢၼ်ပိူၼ်ႈပၢင်းမိူဝ်းၸမ် ပိင်ႇၺႃႇမိူင်းၸဵင်းမႆႇၼၼ်ႉၼႃႇ ၸဝ်ႈမိူင်းၸဵင်းမႆႇၶဝ် ၸိူဝ်းၼႆႉ ၸဝ်ႈၶူးလူင်မိူင်းၸဵင်းမႆႇ သင်ႇၶရႃႇၸႃႇ ၸိူဝ်းၼႆႉ ပၢင်းၵႂႃႇ မိူင်းထႆးၶဝ်ၵႂႃႇပၢင်းမိူဝ်း။ ၼႆႉၵေႃႈ ပဵၼ်ပီၼၼ်ႉၼင်ႇၵဝ်ႇ။ ယဝ်ႉၵေႃႈ ႁဝ်းၶဝ်ႈမိူင်းၽူင်းၵေႃႈ သမ်ႉပဵၼ်ပီၼၼ်ႉၼင်ႇၵဝ်ႇ။ ၶဝ်ႈမိူင်းၽူင်းၼႆႉ ထိုင်မိူဝ်ႈဢသၢၵ်ႈလႆႈ ဢသၢၵ်ႈ 12 ပၢႆ 7 လိူၼ် 7 ဝၼ်းၼႃႇ ပဵၼ်ပီၼၼ်ႉ ပူႇၽၵ်ႉၵႃႇၼၼ်ႉသူၺ်ႇၶဝ် ၽၵ်ႉၵႃႇၶမ်းဝၢဝ်းၶဝ် ၸိူဝ်းၼႆႉ တၢႆၵႂႃႇမူတ်းဢႃႈ။ ၽၵ်ႉၵႃႇၽႃသႅင်ၵေႃႈ ၵမ်းမႃးတၢႆၵၢင်ဝႃႇ ဢသၢၵ်ႈမၼ်းလႆႈ 98 ပီ 99 ပီၼႃႇ ၵိုတ်းယၢမ်ႈၽိတ်းပီၵေႃႈ လႆႈထိုင်ပၢၵ်ႇၵေႃႈ ယိူၼ်ႉၸႂ်လႄႈ ၸဝ်ႈဝုၼ်းၸုမ်ႉၵႂႃႇၶဝ်ႈဝႃႇသေလီ ႁဝ်းတေပွၵ်ႈမိူဝ်းလီလီဢႃႈ မၼ်းသမ်ႉမႃးတၢႆၵၢင်ဝႃႇၼႆႉၼႆႉ ပူႇထဝ်ႈၼႆႉၵေႃႈ ၸင်ႇႁိုဝ် လွင်ႈတၢင်းတၢႆၼႆႉၵေႃႈ သူင်ႇမဵတ်ႉတႃႇပၼ်မၼ်းႁေၼႆႉ ပူႇၽၵ်ႉၵႃႇၽႃသႅင်မိူင်းၽူင်းၼႆႉ ဢသၢၵ်ႈ 99 ပီ ၵေႃႈမႃးတၢႆမိူဝ်ႈၵၢင်ဝႃႇ မိူဝ်ႈလိူၼ် 10 မူၼ်းၼႆႉၵေႃႈ တၢႆၵႂႃႇယဝ်ႉ။ ဢၼ်ၼႆႉ ပဵၼ်ၶဝ်ၵေႃႈ ပၢင်းၶဝ်ႈမႃးမိူင်းၽူင်း မိူဝ်ႈပၢင်းၶဝ်ႈမႃးမိူင်းၽူင်းၵေႃႈ ဢဝ်တဵၼ်းၶမ်းၼႆႉ ပဵၼ်ၸိၵ်းၸီႇမွင်းထၢင်ႇ ႁႂ်ႈလၵ်ႉလေႃႉ ႁႂ်ႈလူင်းၶဝ်ႈမႃးၼႂ်းထိူၼ်ႇၼႂ်းၶိူဝ်းမိူင်းၽူင်း ယဝ်ႉၵေႃႈ ၵူႈပွၵ်ႈၵေႃႈ ပဵၼ်ၸဝ်ႈပဵၼ်ၶုၼ်ၼင်ႇၵဝ်ႇ ပဵၼ်လုၵ်ႈပဵၼ်လၢၼ် မိူၼ်ၸိူင်ႉမိူင်းဢွၼ်ႇ ပုမ်ႇပမႃႇတႅၵ်ႈ ပဵၼ်မိူၼ်ၸိူင်ႉ ၸိူင်ႉမိူင်းလၢင်းၶိူဝ်းၼႆႉႁိုဝ် လဵၵ်ႉလိူဝ်မိူင်းလၢင်းၶိူဝ်းဢိတ်းႁိုဝ် ႁႂ်ႈပဵၼ်ၼၼ်ၼင်ႇၵဝ်ႇ။ ၵူၺ်းၵႃႈ ဝဵင်းၼႆႉ ဝဵင်းဢွၼ်ႇလိူဝ်ၼႆႉ မၼ်းၵေႃႈယႂ်ႇ ဝၢၼ်ႈသမ်ႉဝၢၼ်ႈၼမ်ဢႃႈ။ ဝၢၼ်ႈၼႆႉ တင်းသဵင်ႈၼႆႉ တေမီးမွၵ်ႈ 48 ဝၢၼ်ႈႁိုဝ် တင်းဝၢၼ်ႈမူးသိူဝ်း ဝၢၼ်ႈလွႆ တင်းသဵင်ႈၼႃႇ မီး 40 ပၢႆၼႆႉမီး။ ဝၢၼ်ႈပလွင်ၵေႃႈပႃး ပလွင်ပၢႆႈသိုၵ်းပၢႆႈသိုၵ်း ယူႇၸွမ်းႁဝ်းၵေႃႈ ပိုင်ႈႁူမ်ႈပိုင်ႈငဝ်းၵေႃႈၼမ်။ ပလွင်ၵေႃႈမီး ဢီႇၵေႃႇၵေႃႈမီး မူးသိူဝ်းၵေႃႈမီး မီးၵူႈမဵဝ်းမဵဝ်း မိူင်းၽူင်းႁဝ်း။ ယဝ်ႉၵေႃႈ ၶဝ်ပၢင်းၶဝ်ႈဝၢၼ်ႈၶဝ်ႈမိူင်းမႃးယဝ်ႉၼႆၵေႃႈ ႁဝ်းၵေႃႈမႃးဢထိထၢၼ်ႇ ပေႃးထိုင်လႆႈမႃးမဵတ်ႉတႃႇမိူင်းတႆးႁဝ်းၼႆၵေႃႈ ႁဝ်းတၢင်ႇသွမ်းတေႃႇၸၢမ်းၵၢမ်ႇၼႆ ၶဝ်တၢင်ႇသွမ်းတေႃႇၸၢမ်းၵၢမ်ႇၼႆၵေႃႈ သမ်ႉမႅၼ်ႈၸႂ်ႁဝ်းၵူႈမဵဝ်းမဵဝ်း ႁဝ်းဢထိထၢၼ်ႇဝႃႈ ၶႂ်ႈလႆႈဢၼ်ၼႆႉဢၼ်ၼႆႉ မႃးတၢင်ႇၼႂ်းၸႂ်ႁဝ်း ပေႃးမၼ်းထိုင်လႆႈ ပဵၼ်တၵႃႇဢၼ်လဵဝ်ၵၼ်ၼႆၵေႃႈ ႁႂ်ႈၶဝ်မႃးပူႇၸေႃႇမိူဝ်ႈၽုၵ်ႈ ၵဝ်ၶႂ်ႈလႆႈလူႇတၢၼ်းမၢၵ်ႇဢၼ်ၼႆႉ ၽြႃးၼမ်ႉၵၼ်ၼႆႉလၢႆၵွၵ်း ယဝ်ႉသမ်ႉမွၵ်ႇၵၼ်ၼႆႉလၢႆလူင်ၼႆၵေႃႈ သမ်ႉမႅၼ်ႈၵူႈမဵဝ်းမဵဝ်း ဢထိထၢၼ်ႇသမ်ႉမႅၼ်ႈၼႆၼႆၵေႃႈ ႁဝ်းလႆႈမႃးယူႇမိူင်းၽူင်း တီႈထၢတ်ႈၸွမ်ႁူင် ထၢတ်ႈၶုၼ်ႁေႃၶမ်း ၽြႃးပဵၼ်ၸဝ်ႈသေ ၼႆၵေႃႈ ၶိုၼ်ႈၶိုၼ်ႈလွင်ႈလွင်ႈၵႂႃႇၵႂႃႇမႃးမႃး သမ်ႉလႆႈမႃးတႄႇၵူင်းမူးလူင် တီႈမိူင်းၽူင်းၼၼ်ႉထႅင်ႈ ပဵၼ်ထၢတ်ႈမုင်းမိူင်းႁေ ယဝ်ႉသမ်ႉလႆႈၵႂႃႇၵႂႃႇမႃးမႃး လႆႈၵႂႃႇၽႅဝ် ဝႃႈၼပ်ႉ ၶပ်ႉၸႅၼ်ႇဝႃႇၼေႃႈ ဝႃႇထူၼ်ႈသၢမ် ၶဝ်ႈဝႃႇတီႈမိူင်းၽူင်း ပႆႇလႆႈမႃးၶဝ်ႈတိူဝ်ႉ ၵွပ်ႈပိူဝ်ႈဝႃႈ မႃးယူႇၶိင်ႇႁႅင်ႈဝႆႉ ဝႃႇထူၼ်ႈသၢမ် မႃးယူႇတီႈလွႆဝဵင်းၵႅဝ်ႈ တၢင်ႇထီးၵွင်းမူးႁေ တၢင်ႇထီးပွမ်ဢတုဝႆႉ ဢၼ်တႄႉ ပေႃးဢမ်ႇပဵၼ် ပႆႇပၼ်တၢင်ႇတိူဝ်ႉ ပေႃးဢမ်ႇပဵၼ်ၸဝ်ႈမုၼ်ၸၢင်းမၼ်း ၵုသူဝ်ႇပႃႇရမီႇႁႅင်းၼႃႇ ၵေႃႉလဵၵ်ႉသမ်ႉႁဵတ်းယႂ်ႇၼႃႇ။ ၵမ်းၼႆႉမႃး ဝႃႇထူၼ်ႈသၢမ် ဝႃႇထူၼ်ႈသီႇၼႆႉ ၵႂႃႇၶဝ်ႈဝႃႇမိူင်းၸဵင်းမႆႇၼႆႉ မိူဝ်ႈမိူင်းယွင်းပွၵ်ႈမႃး ႁဵတ်းမိူဝ်ႈမိူင်းယွင်း တီႈဝၢၼ်ႈပူႇဝၢၼ်ႈမွၼ်ႇႁဝ်း တီႈလႅၼ်မိူင်းသိပ်းသွင်ပၼ်းၼႃးၼၼ်ႉ ယဝ်ႉၵေႃႈသမ်ႉၵႂႃႇၶဝ်ႈဝႃႇမိူင်းၸဵင်းမႆႇ တီႈဝတ်ႉတုင်လူင် တီႈၶူးဝႃးလူင်ၸဵင်းမႆႇ ယဝ်ႉၵေႃႈ ဝႃႇထူၼ်ႈႁႃႈၼႆႉ ၶဝ်ႈဝႃႇတီႈထၢတ်ႈၸွမ်ၸႅင်ႈ မိူဝ်ႈၼၼ်ႉ ဢသၢၵ်ႈလႆႈ 15 ၼႆႉၵေႃႈ ႁဝ်းလႆႈၵႂႃႇမိူင်းဢိၼ်ႇတိယၼႃႇ ဢွၵ်ႇဝႃႇသႃမႃးၼႆႉၵေႃႈ ပိူၼ်ႈမႃးပၢင်းၵႂႃႇမိူင်းဢိၼ်ႇတိယ တီႈၽြႃးၵိူတ်ႇ ၽြႃးၼိပ်ႉပၢၼ်ႇ မိူင်းပႃႇရႃႇၼသီႇ ၸိူဝ်းၼႆႉၵေႃႈ လႆႈၵႂႃႇႁၼ်မႃးမူတ်းဢႃႈ မိူင်းသႃႇဝတ်ႉထိ ၸိူဝ်းၼႆႉ။ ဝႃႇထူၼ်ႈႁူၵ်း ၶဝ်ႈဝႃႇတီႈဝတ်ႉၸွမ်ၸႅင်ႈ ဢၼ်ၼႆႉၵေႃႈ လႆႈမိူဝ်းမိူင်းလင်ႇၵႃႇ 10 ႁူဝ် မိူင်းသီႇရိလင်ႇၵႃႇ မိူင်းၸဝ်ႈမႁိၼ်ႇတထဵၼ်ႇၼၼ်ႉ မႃးဝႆႉၸၢၵ်ႈတေႃႇမိူင်းၼၢႆးႁဝ်းၼႆႉၼႃႇ။ မၼ်းၸဝ်ႈယူႇမိူင်းၼၼ်ႉဢေႃႈ မၼ်းၸဝ်ႈမိူဝ်းပိဝ်သႃႇသၼႃႇတီႈၼၼ်ႈၼႃႇ တီႈၸၢၵ်ႈတေႃႇၸဝ်ႈမႁိၼ်ႇတထဵၼ်ႇ ပဵၼ်လုၵ်ႈၸၢႆး ၶုၼ်ႁေႃၶမ်းသီႇရိထမ်ႇမသေႃးၵၼႆႉဝႃႈ။ မိူဝ်ႈၼၼ်ႉ ဢသၢၵ်ႈၵေႃႈလႆႈ ဢသၢၵ်ႈ 16 ဢလူဝ်း ပိူၼ်ႈမဝ်းၼႃႇ မႄႈၵလႃးဢွၼ်ႇၶဝ် ၵူၼ်းဢွၼ်ႇ ၵူၼ်းၸၢႆးဢွၼ်ႇ လႅၼ်ႈၸွမ်း ပေႃးပဵၼ်မူႇပဵၼ်မူႇ ပေႃးၸၢင်ႈႁႂ်ႈပေႃးလႆႈပၢႆႈမႅပ်ႈဢႃႈ။ ပေႃးမႃးၸၼ်မိုဝ်းႁဝ်းၵေႃႈၼႆႉ ပေႃးၵလႃးၵေႃႈၸိူင်ႉၼၼ် မိူင်းဢိၼ်ႇတိယၵေႃႈၸိူင်ႉၼၼ် မိူင်းသီႇႁူဝ်ႇၵေႃႈၸိူင်ႉၼၼ်ၼႃႇ။ ၵေႃႈၼႆမႃးၼႆႉ ဢသၢၵ်ႈ 17 မႃးၼႆႉ မႃးမိူင်းမၢၼ်ႈၼႃႇ ဢသၢၵ်ႈ 17 မႃး ဝႃႇထူၼ်ႈၸဵတ်းၼႆႉ မႃးၶဝ်ႈဝႃႇတီႈမိူင်းၼွင်လူမ်ႇ တီႈၶဝ်ၵိၼ်ပႃယိၼ်ႇၽိူၵ်ႇလႄႈ ဢဝ်မိူင်းၶဝ်လူမ်ႇတင်းမိူင်းၼၼ်ႉ ၼႆႉၵေႃႈ ၸမ်မိူင်းၸဵင်းသႅၼ် ၸမ်မိူင်းၽူင်းႁွင်ႇၵဝ်ႇဢႃႈ။ ပေႃးၵႆ ပေႃးၶီႇၵႃးၵေႃႈ မူတ်းၸွမ်းမွင်းၵေႃႈၽႅဝ် ယဝ်ႉၵေႃႈ ၵႂႃႇၶဝ်ႈဝႃႇတီႈၼၼ်ႈ ယဝ်ႉပီၼၼ်ႉလႄႈ မႃးမိူင်းမၢၼ်ႈၼႆႉ မႃးမိူင်းမၢၼ်ႈ မႃးဝႆႈၵဵတ်ႉထီးယူဝ်း မႃးဝႆႈမိူင်းမၢၼ်ႈ မိူင်းပႃႇၵၢၼ်ႇ ယွင်ႇဢူးၶဝ်ၸိူဝ်းၼႆႉ လႆႈမႃး။ မိူဝ်ႈၼၼ်ႉ ပိူၼ်ႈႁူႉၸၵ်းၵေႃႈ လူင်းၵႂႃႇၵိၼ်ၶဝ်ႈတီႈလႂ် ႁူႉၸၵ်းၵႂႃႇယွၼ်းၵိၼ် ၽူႇၵလႃးပႄး ၸွမ်းၵၢင်ၵၢတ်ႇ ၵႂႃႇသုတ်ႉၼမ်ႉလႃႉၼမ်ႉဢွႆႈ ၸွမ်းၵၢင်ၵၢတ်ႇ ၸိူဝ်းၼႆႉ ၸွမ်းပိူၼ်ႈပဵၼ်ၽြႃးၼွႆႉၵေႃႈ ပိူၼ်ႈဢမ်ႇႁူႉၸၵ်းႁဝ်းၼႃႇၼေႃႈ ၵူႈပွၵ်ႈတႄႉ။ ၵေႃႈၼႆမႃး ဢသၢၵ်ႈ 18 ၼႆႉ ၸင်ႇမိူဝ်းၶဝ်ႈဝႃႇသႃမိူင်းၽူင်းၼႆႉ ပဵၼ်ၸဝ်ႈသၢင်ႇ။ ၼႆႉၵေႃႈ မိူဝ်းတႄႇထၢတ်ႈတႄႇထမ်း ၽြႃးၼွၼ်းၼႆႉ မိူဝ်းထၢတ်ႈ ၵဵတ်ႇတႄႇထၢတ်ႈလူၼ်ႉလိူင်ႇ ဢသၢၵ်ႈ 19 ဝႃႇထူၼ်ႈ 9 ၵေႃႈ ၶဝ်ႈဝႃႇသႃတီႈမိူင်းၽူင်း။ ဝႃႇထူၼ်ႈ 10 ၼႆႉ ႁဝ်းသမ်ႉၸႂႃႉၵႂႃႇၶဝ်ႈဝႃႇတီႈပႃႇမႆႉႁိမဝုၼ်ႇတႃႇ တီႈတိၼ်လွႆသဝ်မိူင်းပုၼ်ႉၼႆႉ။ ဢၼ်ၼႆႉၵေႃႈ တိၼ်လွႆသဝ်မိူင်းပုၼ်ႉၼႆႉ မၼ်းငၢႆႈငၢႆႈ ၼမ်ႉၶႅင်ၼႆႉ ၵတ်းပေႃးထိုင်ၵိင်ႇၵတ်းမႃးတႄႉ ၼမ်ႉၵၢမ်ႈၶႅင်သဵင်ႈမူတ်းၼႆႉ။ လွႆသဝ်မိူင်းၼႆႉ ၵတ်းၼႃႇဢလႃးၼႆႉ ႁဝ်းၵေႃႈယူႇတီႈတိၼ်လွႆ သမ်ႉပဵၼ်မိူင်းၼေႇပေႃး ၵေႃးလၶႃႇၼႆႉ မိူင်းၵေႃးလၶႃႇ ၶဝ်လဵင်ႉဝူဝ်းတီႈတိၼ်လွႆ ၸၢၵ်ႈတေႃႇၼႆႉၼႃႇ ၵေႃးလၶႃႇၼေႃႈ ဢဝ်သႅင်သႂ်ႇၶူဝ်းလင်ၶဝ်ၼႆႉၼႃႇ ဢဝ်ၶီႈမုၵ်ႉယွႆႉသႂ်ႇၶူဝ်းလင်ၶဝ်ၼႆႉၼႃႇ သႅင်သႂ်ႇၶူဝ်းလင်ၶဝ်ၼႆႉ မိူင်းၼၼ်ႉၼႃႇ ၵမ်းၶဝ်ၵေႃႈပဵၼ်မဵဝ်းၼိုင်ႈ ၵမ်းၵေႃးလၶႃႇၼႆႉ ၶႂ်ႈငၢႆးၵၼ်ဝႆႉ သမ်ႉသႂ်ႇၸိူဝ်ႉၶႂ်ႈၽြႃးပဵၼ်ၸဝ်ႈ ၸဝ်ႈမိူင်းသႃႇၵီႇၵေႃႈမီးတီႈၼၼ်ႈ။ ဝႃႇထူၼ်ႈ 10 ယဝ်ႉ ၵေႃႈၶဝ်ႈဝႃႇတီႈၼၼ်ႈ ၵေႃႈပဵၼ်ၸဝ်ႈသၢင်ႇလႆႈ 10 ဝႃႇ။ တီႈၼၼ်ႈၼႃႇ ၶႂ်ႈၶိူဝ်းလိူင်ႈပိူၼ်ႈ တေဢဝ်ၸဝ်ႈဝုၼ်းၸုမ်ႉႁဵတ်းပွႆးသွင်ႇမင်ႇၵလႃႇဢိူဝ်ႈၵႂႃႇၼေႃႈ။ မၼ်းယၢမ်းၼၼ်ႉ ပဵၼ်ၸဝ်ႈသၢင်ႇႁၢင်ႈလီလူး လဵဝ်ထဝ်ႈမၢင်လီၽွမ်ႉ ထမ်ႇမမဝ်းႁဝ်းႁႄႉ။ သင်ဝႃႈထွမ်ႇၵႂၢမ်းမႄႈၵလႃး ၵၢင်ယွႆးၸိူဝ်းၼၼ်ႉ ဢၼ်ႁူးလင်ယွႆးၸိူဝ်းၼႆႉတႄႉ လုၵ်ႈဢွၼ်ႇႁႃး ပေႃးမီးပဵၼ် 10 ၵေႃႉယူႇ လဵဝ်တႄႉ ၶီႈမုၵ်ႉပေႃးယွႆႉၼႃႈယွႆႉလင်ၼေႃႈ ၶႅမ်ႉၼမ်ႉလႆႈမႃးႁွတ်ႈတြႃးတီႈၼႆႈ ဝႃႈၼႆ ၶူၼ်မၼ်းတေလူၼ်ႇမိူၼ်ၸိူင်ႉၸဝ်ႈမုၼိၼ်ႇထႅင်ႈဢႃႈ။ ႁဝ်းဢမ်ႇၸႂ်ႈၸပ်းၸႂ်ၸွႆး လွင်ႈၵႃႇမၵုင်ႇ ၵိလေႇသႃႇ တၼ်ႇႁႃႇ ႁဝ်းၸုၼ်ႉၸုၼ်ႉၸႃးၸႃး ႁဝ်းၸုၼ်ႉဢသၢၵ်ႈ ၸပ်းၶေႃးလူႇၸဝ်ႈၽြႃးလူင် ႁဝ်းဢမ်ႇလူဝ်ႇဢဝ်ႁင်ဢႃႈ။ တၢႆၵပ်းသႃႇသၼႃႇ ႁဝ်းတိုၼ်းၸုၼ်ႉၼႂ်းမိူဝ်ႈဢသၢၵ်ႈ 12 ဢၼ်ၼႃႇ။ ႁဝ်းတႄႉ တိုၼ်းမီးၸႂ်လဵၵ်ႉၸႂ်ယႂ်ႇၵပ်းဢၼ်လႂ် ၸႂ်ယႂ်ႇၸွမ်းတြႃးၵေႃႈယဝ်ႉ မီးယေးတြႃးၵေႃႈယဝ်ႉ။ ၵႃႈၼႆႉမႃးၼႆႉ ၶႂ်ႈၶိူဝ်းပွတ်းပွတ်းၵေႃႈယဝ်ႉၼေႃႈ သူယႃႇပေၶူဝ်ၼမ်ၼႃႇ ၶႂ်ႈၶူဝ်ယိူၼ်ႉဝႆႉၶိုင်ႈၵႃႈ ဝႆႉ ယွမ်းၶႂ်ႈ ဢၼ်ၼႃႇ ဢၢႆပီႈၼွင်ႉၸဝ်ႈ ဝၢၼ်ႈၵိူတ်ႇမိူင်းၼွၼ်း ဝၢၼ်ႈပိုတ်ႇ ဝၢၼ်ႈၵိူတ်ႇမိူင်းပဵၼ်ၼေႃႈ ယွမ်းႁတ်းၶႂ်ႈၼႆ။ ၵွပ်ႈပိူဝ်ႈဝႃႈ ႁဝ်းမီးတႄႉ ၵွပ်ႈပိူဝ်ႈမီးၽႂ်ႁဵတ်းသၢၵ်ႈသေႇၵႂႃႇ ၵွႆးၵေႃႉလဵဝ်ၼႃႇ။ မီးသၢၵ်ႈသေႇၽီၵေႃႈ ႁဵတ်းသၢၵ်ႈသေႇႁဝ်း၊ မီးသိၵျႃးၵေႃႈ ႁဵတ်းပဵၼ်သၢၵ်ႈသေႇႁဝ်း။ ၸိုဝ်ႈလႄႈဝႃႈၸိူင်ႉၼၼ်ၼႆႉ မိူဝ်ႈၼၼ်ႉ ၼၢင်းသႅင်လႃႇ ၼၢင်းသႅင်လႃႇႁဝ်း ယင်းပႆႇတၼ်းတၢႆတိူဝ်ႉ မႄႈႁဝ်းၼႆႉ ႁၵ်ႉႁဝ်းၼႃႇလႃႈ။ မၼ်းႁၵ်ႉႁဝ်းၼႆႉၵေႃႈ လႃႇတႄႉမၼ်းလႃႇ သွၼ်ႁဝ်းတႄႉမၼ်းသွၼ်ၼႆႉ တင်ႈတႄႇႁဝ်းၵိူတ်ႇမႃး တေႃႇတေႃႇမၼ်းပေႃးတၢႆ ဢသၢၵ်ႈမၼ်းပေႃးလႆႈ 53 ၼႆႉ ထၢမ်မိုဝ်းၵမ်းၼိုင်ႈၵေႃႈ ဢမ်ႇပေႃးၵွင်ႈလင်ႁဝ်း ဢမ်ႇတူပ်းဢမ်ႇတၢပ်ႇႁဝ်း တိုၼ်းၼႆႉ ႁဝ်းပေႃးမၼ်းလူမ်းယွင်ႇ မၼ်းပွမ်မႃး မၼ်းၸမ်လိမ်ဝၢၼ်တႄႉ ပေႃးႁဝ်း မၼ်းၸႂ်ႉၵႂႃႇၸုတ်ႇၾႆးသီႇလိၵ်ႈၼႆႉ ႁဝ်းဢမ်ႇၶႂ်ႈမိူဝ်းၼႆႉ ႁဝ်းဢမ်ႇမၵ်ႉသီႇလိၵ်ႈၼႆႉ မၼ်းၵႆႉလၢဝ်ၼႃႇ မႄႈႁဝ်းသမ်ႉမၵ်ႉသီႇလိၵ်ႈ ၶႂ်ႈၶိူဝ်းလႅၼ်းယႃႈသီႇလိၵ်ႈဢိတ်းလီယူႇၼေႃႈ။ လႅၼ်းယႃႈသီႇလိၵ်ႈ မေႃယႃၼႆႉ ၸင်ႇၶႂ်ႈယိၼ်းႁိုဝ်။ ၼၼ်ႉၼႃႇ ႁိုဝ်လႄႈ ၸဝ်ႈဝုၼ်းၸုမ်ႉမၵ်ႉ ဢမ်ႇယိၼ်းသဵင်ဢမ်ႇလႆႈ မၼ်းပဵၼ်ႁိုဝ် ၶွင်မၵ်ႉႁဝ်းလူင်ၼႆႉ မၢင်ၵေႃႉ ၵူၼ်းႁဝ်းၶႂ်ႈၸၢင်ႈႁဝ်းလႃႈ။ မိူၼ်ၸိူင်ႉ ပုၽၵႃႇၼၼ်ႉ သူၺ်ႇမိူင်းၽူင်းၼႆႉ တၢႆယဝ်ႉလူး ပေႃးမၼ်းလုတ်ႇမေႃယႃလူင် မိူၼ်ၸိူင်ႉပီႈၼွင်ႉလၢင်းၶိူဝ်းၼႆႉ မေႃယႃမၼ်းပေႃးယၢဝ်း ပေႃးပဵၼ်သွင်ၵေႃႈ ၵူႈငုၵ်းလူင်ၼႆႉ ပေႃးမၼ်းလၵ်ႉၼွၼ်းလပ်း မၼ်းသူၼ်းလပ်း သူၼ်းၼွၼ်းပေႃးတၼ်းလိင်းဢႃႈၼေႃႈ ဝၢင်းဝႆႉၵေႃႈ ႁဝ်းလၵ်ႉဢဝ်မႃးၽိတ်ႉၽိတ်ႉၽိတ်ႉၼႆ မႃးထုပ်ႉတႃပၼ်ၼႆႉ ၽိူဝ်ႇမႃးလုတ်ႇပၼ် ဢလူဝ်း ၽိတ်ႉၵႄႈၼႆႉ ၽႂ်ဢဝ်မႃးၽိတ်ႉမႃးတမ်းမေႃယႃႁႃႉၼႆႉ ပဵၼ်ႁဝ်း ၼႆႉ ၶႂ်ႈသူတိုၵ်းယိၼ်းၸုမ်ႇတိုၼ်းလူင် ႁဝ်းဢဝ်မႃးၽိတ်ႉတႃ ဝႃႈၼႆ မၼ်းၽိတ်ႉၼႃႇၼေႃႈ ပေႃးမႃးၽိတ်ႉလၵ်းတႃၼႆႉ ၽိတ်ႉဢႃႈ ၼႃႇ ပုၽၵႃႇၼၼ်ႉ သူၺ်ႇတၢႆပႆယဝ်ႉ တၢႆမိူဝ်ႈဝႃးမိူဝ်ႈသိုၼ်း မိူဝ်ႈဝႃးမိူဝ်ႈသိုၼ်း ၸဝ်ႈဝုၼ်းၸုမ်ႉတႄႉလႆႈ 6 ပီယဝ်ႉယူဝ်ႉ မိူဝ်ႈလႂ် မိူဝ်ႈဝႃးမိူဝ်ႈသိုၼ်း တႃႇသေႇဢႃႈ မိူဝ်ႈဝႃးမိူဝ်ႈသိုၼ်းၼမ်ၼႃႇ တၢႆၵႂႃႇယဝ်ႉ။ ၵႃႈၼႆႉမႃးၼႆႉ မႄႈႁဝ်းၼႆႉ သမ်ႉမၵ်ႉၼႃႇလူး ႁိူၼ်းႁဝ်းသမ်ႉမီးၽီၾႆး မၢင်ပွၵ်ႈၵပ်းၾႆးမႆႉၶိတ်ႇၵေႃႈ မၼ်းႁႃယၢပ်ႇၼႃႇၼေႃႈ ငၢႆႈငၢႆႈၼႃႇ မႆႉၶိတ်ႇသမ်ႉမီး ၵႂႃႇလူတ်ႇသီႇလိၵ်ႈႁိူၼ်းၼႃႈမႃးလႄႈ ဢၢႆႈၼႆႉ ဢၢႆႈၸုမ်ႉၼႆႉၼႃႇ ဢၢႆႈပုၼ်ႉၸုမ်ႉ ၵႂႃႇၸုတ်ႇမႃးလႄႈ ၵႂႃႇၸုတ်ႇမႃး သမ်ႉဢဝ်သီႇလိၵ်ႈၼႆႉ သမ်ႉၵိၼ် ၵူႈပွၵ်ႈသီႇယူဝ်းလူင်ၼၼ်ႉၼႃႇ ၵိၼ်ယၢဝ်းပဵၼ်သွၵ်ႇၼႆႉ မႆႉသီႇလိၵ်ႈမႄႈႁဝ်းမၵ်ႉလႃႇလူး ပဵၼ်သွၵ်ႇဢႃႈ ၶိုင်ႈသွၵ်ႇဢၼ်ၼႆႉ ၵိၼ်ၵႂႃႇၸုတ်ႇႁိူၼ်းၼႃႈၼႆႉ ၵႂႃႇၸုတ်ႇတေမႃးၽႅဝ်ႁိူၼ်းႁဝ်းၵေႃႈ မၼ်းတေဝွတ်ႇၵႃႈလႆႈလုတ်ႇမႃးၸွမ်းတၢင်းဢႃႈၼေႃႈ တေၸပ်းယိၼ်းဢႃႈ ႁဝ်းပေႃးၶႂ်ႈၸပ်းယိၼ်းပဵၼ်ၶိုင်ႈၼႃႇ ပေႃးမႃးၽႅဝ်ႁိူၼ်းၵေႃႈ ၶဝ်ႈမႃးပဵၼ်သွင်သၢမ်ငွၵ်းမိူဝ်းၼႃႇ မၼ်းၸၢင်ႈၸိူင်ႉႁိုဝ်ၼႆ ပေႃးၶႂ်ႈၸပ်းယိၼ်းၸွမ်းမႄႈႁဝ်းဢႃႈ ႁဝ်းၵေႃႈဢမ်ႇၶႂ်ႈၵိၼ်ယိၼ်းမဵဝ်းၼႆႉၼႆ ပေႃးႁဝ်းဢမ်ႇၶႂ်ႈၵႂႃႇၸုတ်ႇၼႆ သမ်ႉလႃႇႁဝ်းၼႆတႄႉ မီးယူႇ မႄႈတႃႇတေတူပ်းတေတၢပ်ႇ ႁဝ်းဢမ်ႇမီးႁႂ်ႈပွၵ်ႈ လႄႈမၼ်းတၢႆယွၼ်ႉသီႇလိၵ်ႈၼၼ်ႉၼႃႇ ဢဝ်တေႃႇတၢႆမၼ်းၼႃႇ တၢႆယွၼ်ႉသီႇလိၵ်ႈၼၼ်ႉတႄႉ မႄႈႁဝ်းပဵၼ်ၵႅၼ်ႇသႃႇလႄႈ တၢႆလႄႈ ဢဝ်တပ်းဢဝ်ပွတ်ႇမၼ်းၼဝ်ႈႁႂ်ႈ လႄႈၵေႃႈတၢႆၵႂႃႇ မိူဝ်ႈလႆႈ 6 ပီပူၼ်ႉမႃးၼႆႉၵေႃႈၼႆႉ ဢသၢၵ်ႈမၼ်းၼႆႉ 53 ႁၵ်ႉႁဝ်းၼႃႇလႃႈ မိူဝ်ႈၵူႈပွၵ်ႈၼႆႉ မၼ်းတိုၼ်းပၼ်ၵႂႃႇ တင်းလၢႆၵမ်းလဵဝ်ဢႃႈ လႆႈမၼ်းတၢႆၵႂႃႇယဝ်ႉၼႆႉ ထၢင်ႇႁၢင်ႈလႆႈဝႃးတိၼ်ဝႃးမိုဝ်း လႆႈမႃးမဵတ်ႉတႃႇတီႈၼႆႈ ဢမ်ႇၸႂ်ႈၸူမ်းလႆႈမႄႈႁဝ်းတၢႆ ဢမ်ႇၸႂ်ႈၼႃႇၼေႃႈ။ ပေႃးဢမ်ႇၼၼ် ဢမ်ႇလႆႈမႃးမဵတ်ႉတႃႇပၼ်တြႃး ပီႈၼွင်ႉမိူင်းၼၢႆးၼႆႉၵေႃႈ ၶႂ်ႈၼႄပၼ်။ ဝၢႆးၼႆႉမႃးၼႆႉ ႁဝ်းတေၶႂ်ႈၼႄပၼ် ႁၢင်ႈၵႆႉပေႃးလိုမ်းမၼ်းၼေႃႈ သိုၵ်းပိုၼ်းႁဝ်းၵႂႃႇၶဝ်ႈပႃႇမႆႉ မႃးဝူၼ်ႇတၢႆၵၼ်လႄႈၼေႃႈ။ လွႆမၢင်ႇၵပႃႇၼႆႉ ၸွင်ႇသူယၢမ်ႈယိၼ်း ၸဝ်ႈဝေႇသၼ်ႇတရႃႇၵေႃႈ ၵိုင်ႇၸိုဝ်ႈမၼ်းၼႃႇ ၵတ်းၼႆႉၼေႃႈ ၵတ်းၼႆႉ ပွင်ႇၵႂၢမ်းတႆး ၵတ်းမၼ်ႇတူႇၼႆႉ မၼ်းၵတ်းတႄႉလူး ၵေႃႈဝႃႈၼႆဢႃႈ။ ယဝ်ႉၵေႃႈ တီႈၶုၼ်ႁေႃၶမ်းၵေႃႈ တၢႆပီၵၢႆ ယိုဝ်းၵၼ်တၢႆ တင်းႁေႃတင်းႁိူၼ်းၶဝ်ၼၼ်ႉၼႃႇ ၸိူင်ႉမိူဝ်ႈဢွၵ်ႇၼႂ်းၶၢဝ်ႇသတၢင်း ႁိုဝ် လုၵ်ႈၸၢႆးလူင်ၶဝ် ႁႅမ်တင်းပေႃႈတင်းမႄႈ ပီႈၼွင်ႉတၢႆ 11 ၵေႃႉၼၼ်ႉ မိူင်းၼၼ်ႉၵၼ်လဵဝ်ဢႃႈ။ ၼႆႉၵေႃႈ ႁဝ်းၵေႃႈၽႅဝ်မႃးၼႃႇ ၶဝ်ႁႅမ်ၵၼ်တၢႆပႅတ်ႈ ၵွပ်ႈပိူဝ်ႈၶဝ်ဢမ်ႇယုမ်ႇယမ်ၽြႃး။ ဝၢႆးၼႆႉမႃး ဢွၵ်ႇဝႃႇဢွၵ်ႇသႃႇသေၼႆႉ ႁဝ်းၵေႃႈၵႂႃႇႁင်းၵူၺ်းဢႃႈ ၵႂႃႇၶဝ်ႈထိူၼ်ႇပႃႇမႆႉ မႃးဝူၼ်ႇတႃႇလွႆမၢင်ႇၵပႃႇၼႆႉ ဢႃးလူဝ်း မၼ်းပဵၼ်ထၢပ်ႈ ပဵၼ်ထၢပ်ႈ ပေႃးဢမ်ႇမေႃၵႂႃႇၼႆ ၵႂၢင်တႄႉ။ မႄႈၼမ်ႉၼႆႉၵေႃႈ မႄႈၼမ်ႉၵင်ႇၵႃႇ ယမုၼႃႇ ဢၸိရဝတီႇ သရၽူႇ မႁိဢၼ် လႆလူင်းမႃးတီႈလွႆသဝ်မိူင်းၼႆႉၵေႃႈ ႁဝ်းသမ်ႉၵႂႃႇတီႈလွႆၶူဝ်းမုၵ်ႉ ဢၼ်ဝႃႈၼၼ်ႉ ပဵၼ်လွႆတီႈ ႁူၺ်ႈတီႈၼမ်ႉလႆဢွၵ်ႇသူပ်းဝူဝ်းမႃး လႄႈမႃးပဵၼ်မႄႈၼမ်ႉၵင်ႇၵႃႇၼႆႉ မႃးၽၢၼ်ႇတီႈမိူင်းပႃႇရႃႇၼသီႇတီႈၼၼ်ႈၼႆၵေႃႈ ႁဝ်းၵေႃႈယူႇတီႈၼၼ်ႈၼႆၵေႃႈ ၶႂ်ႈတီႈၵႅပ်ႈၵႅပ်ႈၵေႃႈ ပေႃးမၼ်းလိုၵ်ႉမႃးၼေႃႈ ၵႂႃႇယူႇၵႂႃႇၽႃႇဝၼႃႇၸီႉၽႅၼ်ႇၼႆႉ ၵႂႃႇၵျၢင်ႉၵမ်တြႃး ယူႇႁင်းၵူၺ်း ယူႇၼႂ်းထိူၼ်ႇၼႂ်းၶိူဝ်း။ မိူင်းၼၼ်ႉသမ်ႉ ၶဝ်ပဵၼ်မိူင်းႁိၼ်ႇတူႇၵလႃး လဵင်ႉဝူဝ်းၼႆႉ ၶဝ်သမ်ႉထိုဝ်ၽီၼႆႉ ၽြႃးၵိူတ်ႇမိူင်းၶဝ်ၵေႃႈ ဢမ်ႇႁူႉၸၵ်း ပိူၼ်ႈဝႃႈ ၵူပ်းထဝ်ႈပႂ်ႉၵဝ်ႉမွၵ်ႇပူဝ် ဢၼ်ၼၼ်ႉၼႃႇ ဢမ်ႇႁူႉၸၵ်းတၢင်းၵိၼ်။ ၽြႃးပဵၼ်ၸဝ်ႈၵိူတ်ႇမိူင်းၶဝ်ၵေႃႈ ဢမ်ႇႁူႉၸၵ်း ပဵၼ်ၵူၼ်းႁိၼ်ႇတူႇႁႂ်ႈမူတ်း။ ထိုဝ်ၽီလူးၶဝ်ၼႆႉ မိူဝ်ႈၵူႈပွၵ်ႈၼႆႉ ႁႅမ်ၵူၼ်းၼၼ်ႉ တီႈဢမ်ႇမီးပီႈမီးၼွင်ႉ ၸိူဝ်းၼႆႉ ႁႅမ်ၶဝ်ပၢတ်ႇၶေႃး ဢဝ်သွင်ႈၽီမိူင်းၶဝ်ၼႃႇ သွင်ႈၽီမိူင်းၶဝ်ၸိူဝ်းၼႆႉ။ လဵဝ်ၼႆႉ ပၢတ်ႇၶေႃးၵူၼ်းၼႆႉ ဢမ်ႇသူႈႁဵတ်းဢႃႈ။ ၼႆႉ ဢဝ်ၶေႃးပႄႉ ပႄႉၼႆႉတႄႉ ထိုဝ်ၶေႃးၵေႃႈ ဢဝ်ပူႇၸေႃႇ ၶဝ်ႁွင်ႉ တေႇရေႇရမႆႇ လူဝ်ႇသေႃႇ လမ်းလူဝ်ႇသေႃႇ ၵႃႇလိ ၼၼ်ႉၼႃႇ မိူၼ်ၸိူင်ႉဢၼ်ၵလႃးၶဝ်ႁဵတ်းပွႆး ၼၼ်ႉၼႃႇ ပွႆးသွင်ႈၽီၶဝ်ၸိူဝ်းၼႃႇ မီးယူႇယဝ်ႉ တီႈၼႆႈၶဝ်ႁဵတ်းဢဝ်ၵႃႈ။ ဢၼ်ၼႆႉၵေႃႈမီးၼႃႇ။ ဝၢႆးၼႆႉမႃး ႁဝ်းၵေႃႈ ႁင်းၵူၺ်းၵႂႃႇၽႃႇဝၼႃႇ ၸီႉၽႅၼ်ႇၼႆႉ ၵႂႃႇတုင်းသွမ်းၵေႃႈ သမ်ႉလႆႈၵိၼ်ယူႇၼႆႉ။ ၶဝ်ၵေႃႈပၼ်ၵိၼ်ၶဝ်ႈၵိၼ်ၼမ်ႉယူႇ။ ၵမ်းၶဝ်ၼႆႉၵေႃႈ ပဵၼ်မဵဝ်းၼိုင်ႈ၊ ၵမ်းၸိူဝ်ႉၶိူဝ်းၽြႃးပဵၼ်ၸဝ်ႈ ပဵၼ်မဵဝ်းၼိုင်ႈ၊ ၵမ်းၶဝ်ပဵၼ်မဵဝ်းၼိုင်ႈ ပိူင်ႈပိူင်ႈၵၼ်။ ၵမ်းၸိူဝ်ႉၶိူဝ်းၽြႃးပဵၼ်ၸဝ်ႈ မေႃးၽူးလႃႇ မေႃးမႃးၽူး မိူၼ်ႁဝ်းဝႃႈမိူဝ်ႈသိုၼ်းၼၼ်ႉ။ ၵမ်းၼႆႉသမ်ႉ တပႆလႆႈ ၵႁႃႇပတႃႇ ဢယႃႇၵူဝ်ႇၼႆႉ ႁဝ်းသမ်ႉဝႃႈ ႁမ်ႇလေး ထႆးလႅၼ်း ပတႃႇ ဢယႃႇၵူဝ်ႇ ယႁႃႇပသၼေႇ ႁုၼ်ႇသေႃးဝႃႈ ၼႆဝႃႈၼႆ။ ၵမ်းၶဝ် ယႁႃႇပသၼေႇ ႁုၼ်ႇသေႃး ႁဝ်းၵေႃႈဝႃႈ ႁဝ်းယူႇတီႈၼႆႈဢမ်ႇလႆႈ ႁဝ်းလုၵ်ႉမိူင်းထႆးမႃး ၼႆ ႁဝ်းယူႇၸင်းၵိူၼ်ႇပသၼေႇ ၵမ်းၼႆႉမႃးၼႆႉ ၵႂႃႇၵႂႃႇၼႂ်းထိူၼ်ႇၼႂ်းၶိူဝ်းလိုၵ်ႉၼႃႇ တီႈလွႆၼႆႉၵေႃႈ လီ လူလီတူၺ်း ထူးထူးသၢၼ်းသၢၼ်း ပဵၼ်မၢၵ်ႇလိူဝ်ႇမၢၵ်ႇၼွတ်ႈ ပဵၼ်ၽၵ်းၵၢတ်ႇၽၵ်းၵီႈ ႁူဝ်မီႇႁူဝ်ႁွမ် ဢွၵ်ႇၼႂ်းထိူၼ်ႇၵေႃႈ တိုၼ်းမီးႁင်းၵူၺ်း ၵႂႃႇၵဵပ်းပေၵိၼ် ႁူဝ်မၢၵ်ႇ မၢၵ်ႇႁၢၵ်ႈႁူဝ် ဢွၵ်ႇၼႂ်းၼႆႉၵေႃႈ ထူးထူးသၢၼ်းသၢၼ်း ၼမ်ႉၼႆႉၵေႃႈ လႆဢွၵ်ႇမႃးၼႆႉ ပေႃးၼမ်ႉသီၶဵဝ်ၵေႃႈ မၢၵ်ႇႁိၼ်မၢၵ်ႇသၢႆးၵေႃႈ သီၶဵဝ်မိူၼ်သႅင်ၶဵဝ်ၼၼ်ႉ၊ ပေႃးၼမ်ႉသီလႅင်ၼႆႉၵေႃႈ မၢၵ်ႇႁိၼ်ၵေႃႈ ပဵၼ်သီလႅင် မိူၼ်ၸိူင်ႉသႅင်လႅင် မိူၼ်ၸိူင်ႉသႅင်မိူင်းၵုတ်ႈမိူင်းၵွင်းၼႆႉ။ ပေႃးၼမ်ႉသီၶၢဝ်ၼႆႉၵေႃႈ မၢၵ်ႇႁိၼ်ၵေႃႈၶၢဝ်ဝႆႉ၊ ပေႃးၼမ်ႉသီသူမ်ႈၼႆႉၵေႃႈ ပဵၼ်ၼီႇလႃႇ ပဵၼ်သႅင်သီသူမ်ႈၼၼ်ႉၵမ်းလဵဝ်ဢႃႈ။ မၼ်းတိုၼ်းဢွၵ်ႇလႆမႃး ပဵၼ်သၢႆပဵၼ်သၢႆဝႆႉ။ မၢင်တီႈၶၢမ်ႈလႆႈ ၼမ်ႉလိုၵ်ႉၼႃႇ သတ်းထိူၼ်ႇၵေႃႈၼမ် သိူဝ်ၵေႃႈၼမ်။ သိူဝ်ၼႆႉ တူဝ်ယႂ်ႇတူဝ်လူင်ဢႃႈ ယၢဝ်းပဵၼ် 8 သွၵ်ႇၼႆႉ ၵႂႃႇတၢင်းလင် ယႃႉၵႃႈၶီႈသိူဝ်ဢႃႈ။ ၵႂႃႇတၢင်းလင် ႁွႆးတိၼ် ဝႃႈတၼ်းဝၢၼ်ႇ ၶုတ်းၶဝ်ႈၼႆႉၼႆႉ ယႃႇဝႃႈယႃႇ သိူဝ်လူင်ၼႆႉ ၼႆႉၼမ်ၼႃႇ မိူၼ်ၸိူင်ႉမိူင်းလၢင်း ႁူဝ်လမ်းၽူင်းၼႆႉၵေႃႈ သိူဝ်လူင်မႃးၸမ်ၵိၼ်ႁဝ်းၼၼ်ႉ ႁဵတ်းၼႆ မၼ်းၵေႃႈၶိုၼ်းဝၢႆႇၼႃႈၶဵဝ်ငႃး ယင်းႁၼ်ၼၼ်ႉၼႃႇ ၶိုၼ်းဝၢႆႇပွၵ်ႈၵႂႃႇယဝ်ႉဢႃႈ။ လိၼ်ႉမၼ်းၵေႃႈ မၼ်းလီတူၺ်းဢႃႈ ႁဵတ်းၼႆတူၺ်းႁဝ်းၼႃႇ။ မၼ်းၶႂ်ႈၵိၼ်ၼႆယဝ်ႉလူး။ ၶႂ်ႈၵိၼ်ၼႆယဝ်ႉ။ ၵေႃႈၼႆ မၼ်းၵေႃႈဝၢႆႇပွၵ်ႈၶိုၼ်းမိူဝ်းၼႆၵေႃႈ ဢမ်ႇလႆႈၵိၼ်ႁဝ်း ႁဝ်းၵေႃႈ ယင်းၼွၼ်းၽႃႇဝၼႃႇ ယင်းပႆႇပၢႆႈတိူဝ်ႉ ၼွၼ်းၽႃႇဝၼႃႇ ထႅင်ႈ 7 ဝၼ်း 7 ၶိုၼ်း ဢထိထၢၼ်ႇမၼ်းပႆႇသဵင်ႈၼေႃႈ။ ၽႃႇဝၼႃႇတီႈၼၼ်ႈၼႆႉ ပွၵ်ႈမႃးၵႂႃႇတၢင်းလႂ် ယႃႉၵႃႈၶီႈသိူဝ် သိူဝ်ၸုမ်ႈ သိူဝ်ဢွၼ်ႇ ၸိူဝ်းၼႆႉ ပဵၼ်သတ်းထိူၼ်ႇ တီႈဢမ်ႇပေႃးၸမ်ပေႃးၵႆႁဝ်းၼၼ်ႉ မၼ်းသမ်ႉၵႂႃႇတဵၵ်းဢဝ်ၵႂၢင်တိုင်တူဝ်ၼိုင်ႈ မႃးၵိၼ်တီႈၸမ်ႁဝ်း ယၢၼ်ႁဝ်းမွၵ်ႈ 30 ဝႃးၵေႃႈယဝ်ႉ။ ဢဝ်တိုင်မႃးၵိၼ်ၼႆ မႃးၼႄႁဝ်းတီႈၼၼ်ႈၼႆႉ ပေႃးပၢၵ်ႇပေႃးပိူဝ်ႈသဵင်ႈၼႆႉ ဝၢႆးၼၼ်ႉမႃး ဝၢႆးဢထိထၢၼ်ႇသေယဝ်ႉ ႁဝ်းၵႂႃႇတူၺ်း ဢႃးလူဝ်း ပဵၼ်ၼူၵ်ႉယုင်းၶဝ် ၼူၵ်ႉႁင်းသႃႇၶဝ် ပဵၼ်ၼူၵ်ႉၵိၼ်ႇၼႃႇလီႇၼႃႇလႃႇၼႆႉ ဢမ်ႇႁၼ်ၵေႃႈ ၸိူဝ်းၼၼ်ႉ ႁဝ်းၵႂႃႇႁၼ်မႃး ၼူၵ်ႉၶဵဝ်ၶဝ် ၼူၵ်ႉလႅင် ၼူၵ်ႉၽႆးၼမ်ၼႃႇ ပဵၼ်လိင်းပဵၼ်ၵၢင်ၶဝ် ဢႃးလူဝ်း မၼ်းလီတူၺ်းၼႆႉ ၸူမ်းၸူမ်းသိူဝ်းသိူဝ်း ပေႃးဢမ်ႇၶႂ်ႈပွၵ်ႈမႃး။ ၵေႃႈၼႆ မႄႈဢတႃႇၶိုၼ်းၼိုင်ႈၼႆႉ သမ်ႉၽၼ်ႁၼ်မႄႈႁဝ်းႁႆႈႁႃဝႃႈ ၼၢင်းသႅင်လႃႇဢမ်ႇတၢႆၼႃႇ ၽၼ်ႁၼ် ၸဝ်ႈဝုၼ်းၸုမ်ႉ ပွၵ်ႈမႃးသေၵမ်းလႃႈ လုၵ်ႈၸၢႆးၵေႃႈ ၼႆၵေႃႈ ၽၼ်ႁၼ်ၼႆ ႁဝ်းၸင်ႇဝၢႆႇပွၵ်ႈၶိုၼ်းမႃး။ ၽိူဝ်ႇပွၵ်ႈၶိုၼ်းမႃးၼႆႉ တႄႉဢမ်ႇပေႃးၵႆ မိူဝ်ႈၵမ်းမိူဝ်းၼႆႉ 3 ဝၼ်း 7 ဝၼ်းၵွၼ်ႇ ၸင်ႇတေၽႅဝ်။ ၽိူဝ်ႇပွၵ်ႈမႃးၼႆႉ ဝၼ်းလဵဝ်ၵေႃႈၽႅဝ်ၼႆႉ ၶုၼ်ၽီၼၢင်းၽီ မႃးယေႃႈႁူၼ်တၢင်းပၼ်ၼႃႇ။ မိူဝ်ႈၼႆႉ ၶၢမ်ႈၼမ်ႉၼႆႉ 18 တီႈဢႃႈ။ ၽိူဝ်ႇပွၵ်ႈမႃးၼႆႉ ၶၢမ်ႈသွင်တီႈၵူၺ်းၼႆၵေႃႈ ဢၢမ်းတေႃႇဝၼ်းမိူဝ်ႈၼႆႉၼႆႉ တေဢၢမ်းတႄႉတႄႉ။ ၶၢမ်ႈသွင်တီႈၵူၺ်း ၶၢမ်ႈၼမ်ႉၼၼ်ႉ။ မိူဝ်ႈၼႆႉ ၶၢမ်ႈ 18 တီႈ။ ႁဝ်းယင်းတွင်းလီလီဢႃႈ ႁဝ်းၼပ်ႉဝႆႉ ၼပ်ႉဝႆႉလူး။ ၶၢမ်ႈၼမ်ႉလၢႆမႄႈလၢႆမႄႈ ႁဝ်းၼပ်ႉဝႆႉၼႆႉ ငူးဢွၼ်ႇငူးလူင် ၸိူဝ်းၼႆႉ ဢၼ်ယူႇၸွမ်းတၢင်းၼႆႉ ဝႄႈႁဝ်းမူတ်းဢႃႈ။ ပဵၼ်ၵၢင်ႈပဵၼ်လိင်းၼႆႉ ဢလူဝ်း ဝႅၼ် ၸူမ်းၸူမ်းသိူဝ်းသိူဝ်း ၸွမ်းႁဝ်းပဵၼ်မူႇပဵၼ်ၽုင်ဢႃႈ လီဢၢမ်းၵဝ်ႇ။ ၼႆႉၵေႃႈ ပဵၼ်လိင်းပဵၼ်ၵၢင်ႈၶဝ် ဝွၵ်ႈၶဝ် ၸိူဝ်းၼႆႉ လႅၼ်ႈၵႂႃႇၸွမ်းႁဝ်းပဵၼ်မူႇပဵၼ်မူႇ။ ပေႃးႁဝ်းသူင်ႇမဵတ်ႉတႃႇပၼ်ၶဝ် ဝၢႆးၼၼ်ႉမႃး ႁဝ်းဢွၵ်ႇမႃးသေ သမ်ႉမႃးယႃႉသေ ဝၢၼ်ႈပဵၼ်ဝၢၼ်ႈၽီလူးၽီၽႆး ဝၢၼ်ႈၵူၼ်းၵေႃႈ မၼ်းၸႂ်ႈၵူၼ်းမိူၼ်ႁဝ်းၼႆႉၼေႃႈ။ ပဵၼ်ၵူၼ်းပိၵ်ႉတႃ ႁိုဝ် ဢမ်ႇႁူႉဝႃႈတႄႉၼႆဢႃႈ။ ၵွပ်ႈပိူဝ်ႈႁႂ်ႈၶဝ်ၵိၼ်ၼိူဝ်ႉၵႂၢႆးလိပ်းဢႃႈ၊ ၵိၼ်ၼိူဝ်ႉၵႂၢႆးလိပ်း ၵိၼ်ၼိူဝ်ႉဝူဝ်းလိပ်း ယဝ်ႉၵေႃႈ ၵိၼ်လိူတ်ႈလိပ်းၵမ်းလဵဝ်ဢႃႈ။ ပေႃးၶဝ်ထိူဝ်ဝူဝ်းတႅင်းဝူဝ်းၼႆၵေႃႈ ၶဝ်သမ်ႉသၢတ်ႈသိတ်ႉၵႂႃႇႁိမ်းဝၢၼ်ႈၶဝ်။ ပေႃးဝႃႈတၢင်းၽၢၼ်ႇသမ်ႉ မိူဝ်းဝၢၼ်ႈၶဝ်ၼႆႉၵေႃႈ ဢမ်ႇလႆႈသမ်ႉ တီႈတၢင်းၵႂႃႇ ပေႃးမႃးဝူၼ်ႇတႃႇၼႆႉ သမ်ႉပဵၼ်လွႆ မိူၼ်ၸိူင်ႉဢူးမၢင်ႇ မိူၼ်ၸိူင်ႉၽၵ်းတူတီႈၶဝ်ႈဝဵင်းမိူင်းၼၢႆးၼႆႉၵေႃႈ တႃႇပဵၼ်ၼႃႈမၢၵ်ႇႁိၼ်မၢၵ်ႇၽႃသွင်ၽၢႆႇ။ ပိူၼ်ႈဝႃႈတႄႉ ၵၢပ်ႈၵူႈပွၵ်ႈတႄႉ ၽီလူးပႂ်ႉတီႈၼၼ်ႈၼႆလူး။ ပေႃးၽႂ်မီးပုၼ်မီးၵုသူဝ်ႇၼႆၵေႃႈ ပိူၼ်ႈတူၺ်းၽႃႇတိၼ်ၼႆႉ ပေႃးမၼ်းၽႃႇတိၼ်မီးၵုသူဝ်ႇမီးပုၼ် မၼ်းပွႆႇမိူဝ်း၊ ပေႃးဝႃႈမၼ်းမီးတြႃးမီးၵုသူဝ်ႇၼႆ မၼ်းၶိုၼ်းႁၵ်းၶေႃးၵိၼ်တီႈၼၼ်ႈၼႆဝႃႈ ပိူၼ်ႈၶႂ်ႈၼႃႇ ပိူၼ်ႈႁၵ်းၵိၼ်ဝႃႈ ၽီလူးၵၢပ်ႈပၢၼ်ၵူႈပွၵ်ႈဢႃႈ လဵဝ်တႄႉမီးဢႃႈ။ မၼ်းမီးဢမၢင်ႇႁွႆးတီႈၼင်ႈမၼ်းဝႆႉၼႆႉ မီးယူႇ။ ပေႃးလိူမ်ႈမႃးၵေႃႈ ႁွႆးတီႈၼင်ႈတႄႉ ပဵၼ်ၼႃႈမၢၵ်ႇၽႃ ၽီလူးပႂ်ႉတီႈၽၵ်းတူၶဝ်ႈပႃႇမႆႉမႃးဝူၼ်ႇတႃႇၼၼ်ႉ လွႆမၢင်ႇၵပႃႇ။ လဵဝ် လဵဝ် ၽီလူးတႄႉ ဢမ်ႇႁၼ်ဢႃႈ ႁၼ်ႁွႆးတိၼ်ၵူၺ်း၊ ႁွႆးတိၼ်ၼႆႉယႂ်ႇ ပဵၼ်သွၵ်ႇပၢႆ။ ၵမ်းၼႆႉမႃးၼႆႉၵေႃႈ ယဵပ်ႇမၢၵ်ႇႁိၼ်ဝႆႉ။ ႁဝ်းၵေႃႈပူၼ်ႉတီႈၼၼ်ႈမႃးၼႆႉၵေႃႈ မႃးၽႅဝ်တီႈဝၢၼ်ႈၼႆႉ ပဵၼ်ဝၢၼ်ႈယၵ်ႉၶယၵ်ႉၶၼီႇ ဢမ်ႇႁူႉ ပဵၼ်ပိၵ်ႉတႃႇလူင်။ ပေႃးၶဝ်ထိူဝ်ဝူဝ်းၼႆႉ ဢဝ်မိတ်ႈတႅင်းၵႂၢႆး ႁဝ်းႁၼ်လီလီ ႁဝ်းလီၵူဝ်ယဝ်ႉ။ ပေႃးဢမ်ႇမိူဝ်းဝၢၼ်ႈၼႆႉ သမ်ႉၸၢင်ႈၵႂႃႇတီႈလႂ်ၵေႃႈ လႆႈၽၢၼ်ႇၵၢင်ဝၢၼ်ႈၶဝ်။ ၵူၼ်းၸႂ်သိၼ်ၸႂ်ဝုၼ် သမ်ႉမီးႁိူၼ်းၼိုင်ႈ ဢၼ်ၼႆႉၵေႃႈ ပဵၼ်ပီႈၼွင်ႉႁဝ်း ၸၢတ်ႈၵွၼ်ႇၵေႃႈ မူႇႁွင်ႉႁဝ်း ၵႂႃႇၵိၼ်ၶဝ်ႈႁိူၼ်းၶဝ် ၵႂႃႇပၼ်တၢင်းၵိၼ်တၢင်းယမ်ႉ မႄးႁၵ်ႉႁွမ် ၸွမ်းတွၼ်ႈႁေ မီးၸႂ်မဵတ်ႉတႃႇဢဵၼ်းလူတီႈၼၼ်ႈ။ ႁဝ်းၵေႃႈသမ်ႉယွမ်းၼႃႇၼေႃႈ၊ တၢင်းၵိၼ်ၵေႃႈဢမ်ႇမီးၼမ် ၵႂႃႇလိုဝ်ႈၵႂႃႇသဝ်းတီႈၼၼ်ႈၼႆၵေႃႈ သမ်ႉတေဢမ်ႇပေႃးၸမ်ပေႃးၵႆ ၶဝ်တႅင်းၵႂၢႆးႁဝ်းႁၼ်ၼႆႉ တႅင်းၼႆၵေႃႈ လိူတ်ႈပုင်ႈဢွၵ်ႇမႃးၼႆၵေႃႈ ဢဝ်ၵွၵ်းၵႂႃႇတုင်း ၵွၵ်း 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 ၵူၼ်းထဝ်ႈၵူၼ်းၵႄႇၸိူဝ်းၼႆႉၵေႃႈ ၵိၼ်ၵၼ်။ ဢလူဝ်း လီၵူဝ်ၼႆယဝ်ႉႁေး လႄႈ ပဵၼ်ပိၵ်ႉတႃႇလဵပ်ႈဢႃႈ ပၢတ်ႇထိူဝ်ၵၼ် ပႅင်ႇၵၼ်ၵိၼ် ၵေႃႉပွတ်း ၵေႃႉပွတ်း ၼိူဝ်ႉၵႂၢႆးၵေႃႈ ႁွင်ႉ ဢူဝ်ႈ ၸိူင်ႉၼႆ ႁဝ်းၵေႃႈ သင်ႇဝေႇၵတြႃး ယၢတ်ႇၼမ်ႉသေယဝ်ႉ ဢၼ်ၼႆႉယူႇ မိူင်းၽီလူးၽီၽၢႆး ပိူၼ်ႈဝႃႈၼႆ။ ၼႆႉ တူဝ်ပဵၼ်ၵူၼ်း ၸႂ်ပဵၼ်ပိၵ်ႉတႃႇ ဝႃႈၼႆ။ ၵမ်းၼႆႉ ႁဝ်းၵေႃႈ ၵႂႃႇယင်ႉသဝ်း တီႈႁိူၼ်းပူႇထဝ်ႈတီႈၼိုင်ႈ ႁႂ်ႈမၼ်း ပူႇထဝ်ႈၵေႃႉၼၼ်ႉ သမ်ႉၸႂ်လီ ၼၢႆးထဝ်ႈၵေႃႈ ဢသၢၵ်ႈ 80 ပၢႆဢႃႈ ပူႇထဝ်ႈသမ်ႉ 80 ပၢႆၵေႃႈ မႃးယင်ႉတီႈၼႆႈလႄႈ ႁဝ်းၵေႃႈယင်ႉ ၵႂႃႇယင်ႉၵႂႃႇသဝ်း ၵႃႈႁႃႉ ပတႃႇယႃႇၵူဝ်ႇ ႁႃႉ မႄႈထႆးလႅၼ်း ပတႃႇ ပတႃႇယႃႇၵူဝ်ႇၼႆႉ ယႁႃႉ ပသၼေႇ ႁုၼ်ႇသေႃးဝႃႈၼႆႉ ႁႃႉ မႄႈ ယႁႃႉ ပသၼေႇ ႁုၼ်ႇလႆႈၼႃႇၼႆႉ ၸၢင်ႈၵိုၼ်း ပသၼေႇ ႁုၼ်ႇသေႃးၼႆႉ ႁဝ်းဝႃႈၸိူင်ႉၼႆ ၵႂႃႇယူႇၼႂ်းထိူၼ်ႇၵမ်းၵေႃႈ ႁူႉၽွင်ႈႁူႉလၢႆၼၼ်ႉၼႃႇ ထတ်းၶၼႃႇဝႃႈၼႆႉ ၽတ်းၼႃႇၶႃႈၼႆႉ မၼ်းၵေႃႈဢဝ်ၶဝ်ႈၽၵ်းတၢင်းၵိၼ်မႃး ၽတ်းၶၼႃႇၵိၼ်ၶဝ်ႈလူး ၵမ်းၵလႃးၶဝ် မႃးၵိၼ်ၶဝ်ႈၵေႃႈ ဢဝ်ၽၵ်းၸၢႆႇမႃးပၼ်ၵိၼ်ၼႆႉ ဢဝ်ၶဝ်ႈႁေ တင်းတူမ်ႈ ႁဝ်းဝႃႈႁဝ်းဢမ်ႇၵိၼ်ၽၵ်းၵိၼ်ၼိူဝ်ႉ ၽၵ်းသႃႇၼႃႇၶႃႈၼႆႉ ၽၵ်းသႃႇမၢင်ႇသႃႇ ၽၵ်းသႃႇၼႃႇၶႃႈၼႆႉ ႁဝ်းၵေႃႈ ပွၵ်ႈဝႃႈ ႁဝ်းၵိၼ်တၢၼ်းၶႃႈၼႆႉၼႆႉ တၢၼ်း ရူဝ်ႇတီႇၶႃႈၼႆႉၼႆႉ ရူဝ်ႇတီႇ တၢၼ်းၼႆႉၵေႃႈ ၵႅင်ထူဝ်ႇ မႃးပၼ်ၵိၼ်ၼႆႉ ၸိူင်ႉၼႆ သမ်ႉသွႆးမၼ်းဢလူဝ်းပၼ်ၵိၼ်ၼႆႉ မၼ်းဢလူဝ်းလိပ်းႁေၵွၼ်ႇ ဢလူဝ်းသုၵ်းဢမ်ႇၸႂ်ႈ မၼ်းဢလူဝ်းလိပ်းႁေ မႃးပၼ်ၵိၼ် တင်းႁူဝ်ပိုၵ်း လိပ်းႁေ မႃးပၼ်ၵိၼ်ၼႆႉ ႁဝ်းၵေႃႈၵိၼ်ႁေ ၵမ်းၼႆႉ ဢလိူင်ႇလႄႈၶဝ် ဢၵျွင်းၶဝ် တေႁဵတ်းပွႆးသွင်ႇမင်ႇၵလႃႇ တီႈၼႆႈၼႆႉၼေႃႈ ႁဝ်းဢမ်ႇႁူႉမဵဝ်းၶဝ်လူင် ၵမ်းၼႆႉမႃးသမ်ႉ ႁိူၼ်းတႂ်ႈႁိူၼ်းၼိူဝ် သမ်ႉႁွင်ႉမႃး သမ်ႉမီးၼၢင်းၵလႃးၵေႃႉၼိုင်ႈၼႆႉ ၼၢႆးၵလႃးၼႆႉ သမ်ႉမၼ်းၶႅမ်ႉတႄႉ ယူႇတီႈၼၼ်ႈၼေႃႈယဝ်ႉ မၼ်းပေႃးၶႅမ်ႉလီၼႃႇ။ ၽူႈလင်သမ်ႉယွႆႈႁေ သမ်ႉသႂ်ႇသႅင်ႁေၼႆႉ ၸဝ်ႈဝႃႈ ၸဝ်ႈသုၶမ်းမႃးသွၼ်သူပီၵၢႆဝႃႈ တီႈၵျွင်းၵၢင်ၼၼ်ႉ ၽူႈလင်ၶႂ်ႈဢွၵ်ႇငဝ်း ႁႂ်ႈႁွမ်းပဝ်ႇလူမ်းဢၼႃႇပႃႇၼ ဢၼ်ဝႃႈၼၼ်ႉၼႃႇ မၼ်းၸဝ်ႈမႃးသွၼ်ႁဝ်းယင်းတွင်း ဢဝ်တြႃးမႃးပၼ်ႁဝ်းယိၼ်းၼႃႇ ၸဝ်ႈၼွင်ႉထွမ်ႇတူၺ်းလူး ႁဝ်းၵႂႃႇႁေႃးမိူင်းၼၢႆးၼႆဝႃႈ ႁဝ်းလၵ်ႉထွမ်ႇတူၺ်း ၸိုဝ်ႈၸႂ်ႈဝႆႉၵေႃႈ တႃႁဝ်းၶႂ်ႈဢွၵ်ႇငဝ်း ႁႂ်ႈႁွမ်းပဝ်ႇတူၺ်းတြႃးထမ်ႇမၼႆႉ မၼ်းၸဝ်ႈဝႃႈၼႆႉ ၸိုဝ်ႈၸႂ်ႈ ၸဝ်ႈပီႈသုၶမ်းႁဝ်း ၵမ်းၼႆႉမႃးၼႆႉ မၼ်းၶႂ်ႈဢွၵ်ႇငဝ်းတီႈၼၼ်ႈၼႃႇၼႃႇ။ မႄႈၵလႃးဢွၼ်ႇၼႆႉ ၶဝ်ၵေႃႈမႃး မၼ်းၵေႃႈႁၼ်ႁဝ်း ၶဝ်မိူဝ်းယဝ်ႉၼႆၵေႃႈ ပူႇထဝ်ႈၼၢႆးထဝ်ႈၶဝ်မႃးထၢမ် ၼႃႈတီႈၼီႈ ဢိတ်ႉသႃႇသေႃးဝႃႉ ၼႆ ထၢမ်ၸိူင်ႉၼႆၼႃႇ။ ၼႃႈတီႈၼီႈ ပဵၼ်ၵူၼ်းယိင်းၼႃႇ လွၼ်ႉယိင်းသၢဝ် ၸွင်ႇၶႂ်ႈလႆႈႁႃႉ ဝႃႈၼႆ။ ႁဝ်းၵေႃႈဢမ်ႇႁူႉဢမ်ႇပွင်ႇၸႂ်ၼႃႇ ဢီႈသင်ဢေႃႈ။ ၵမ်းၼႆႉ ၸုင်ၶႅၼ်မႄႈတူဝ်ၼႆႉမႃး မႄႈၵလႃးဢွၼ်ႇတူဝ်ၼႆႉမႃး ဢသၢၵ်ႈမၼ်းၵေႃႈ တေမွၵ်ႈ 18 19 ၼႆႉယဝ်ႉ။ ႁဝ်းၵေႃႈ မွၵ်ႈယဵပ်ႇၶဝ်ႈႁႃ 20 ၼႆႉ ႁဝ်းၵေႃႈ 20 ၼႆႉ မၼ်းႁဝ်းၼႃႇ ႁဝ်းၵေႃႈဝႃႈ ႁမ်ႉလႄႈ ပုတ်ႉထသႃႇဝၵ ၼႃႈတီႈၼီႈ ဢိတ်ႉသႃႇသေၼႃႇ မၼ်းၵေႃႈဝႃႈ ႁဝ်းဝႃႈၸိူင်ႉၼႆ မၼ်းၵေႃႈဢမ်ႇထွမ်ႇ။ ပူႇထဝ်ႈၼၢႆးထဝ်ႈၼႆႉ တင်းပေႃႈတင်းမႄႈၶဝ် ဢွၼ်ၵၼ်မႃးႁဵတ်းပွႆး တႃႇႁိူၼ်းၼႆႉတႄႉ ၶဝ်ၵေႃႈ ႁႅမ်ၼိူဝ်ႉႁႅမ်ပႃ ဢဝ်ၵႂၢႆးတူဝ်ၼၼ်ႉၼႃႇ ႁႅမ်ၵႂၢႆးၶဝ် ႁဝ်းဢမ်ႇႁူႉၶဝ်လူင်။ ႁဵတ်းၼၼ်ၵေႃႈ တႅင်းၶဝ် တင်းတႅင်းဝႆႉဢွၼ်တၢင်းဢႃႈ၊ ၶဝ်လဵင်ႉၵၼ်ၵိၼ်လဝ်ႈ ၵူၼ်းႁၢဝ်ႈႁၢဝ်ႈ ယူႇႁိူၼ်းတၢင်းၼႃႈ ႁိူၼ်းတၢင်းၼႆႉတႄႉ ဢမ်ႇႁဵတ်းၵေႃႈ ႁိူၼ်းတၢင်းၼႆႉတႄႉ လဵင်ႉၽၵ်းယူဝ်းယူဝ်းၸိူင်ႉၼႆ သမ်ႉလဵင်ႉမၢၵ်ႇမႆႉမၢၵ်ႇတွၵ်ႇ သမ်ႉၸုင်ဢဝ်ၶႅၼ်မႄႈဢွၼ်ႇၼၼ်ႉမႃး မႃးၽႅဝ်ႁဝ်းၵေႃႈဝႃႈ ၼႃႈတီႈၼီႈ သႃႇသၼႃႇၼႆႉ ၽႂ်မႃးႁွတ်ႈၽႅဝ်ယဝ်ႉၼႆ မႄႈၼၢင်းၵေႃႈ ၼမ်ႉၼူမ်းမႃးပၼ်ႁဝ်း ႁဝ်းၵေႃႈ ႁဵတ်းၵႅင်သုင်းဢိတ်းဢွတ်းႁေ ႁဝ်းၵေႃႈ မီးၸႂ်မဵတ်ႉတႃႇၵရုၼႃႇ သင်ႇသွၼ်ပၼ်ၵူၼ်းထဝ်ႈၵူၼ်းၵႄႇ ပၼ်ပွၼ်းၶဝ် ၶဝ်ၵေႃႈဢမ်ႇမေႃဝႆႈ ၶဝ်ၵူမ်ႈႁူဝ်ၸိူင်ႉၼႆ ၸူးႁဝ်းၸိူင်ႉၼႆၵေႃႈ ပူႇထဝ်ႈပူႇၵႄႇၸိူင်ႉၼၼ် ၸိူင်ႉၼႆၼႆၵေႃႈ ၶဝ်ၵေႃႈဝႃႈ ႁဝ်းတေႁဵတ်းပွႆးသွင်ႇမင်ႇၵလႃႇ ႁဵတ်းၵေႃႈႁဵတ်းလႄႈ တၢမ်းၸႂ်သူလႄႈၼႆ ၶဝ်ၵေႃႈႁဵတ်းဢႃႈ ႁဵတ်းပွႆးသွင်ႇမင်ႇၵလႃႇ ဢဝ်ဢုမ်ၼမ်ႉမႃး ဢုမ်ၼႆႉမႃးဝၢင်းတီႈၼၼ်ႈႁေၼႆၵေႃႈ တေဢဝ်မိုဝ်းၸုမ်ႇသေၸွမ်းၵၼ်ဝႃႈ မိုဝ်းတႄႉ ၵဝ်ပႆႇၸုမ်ႇတိူဝ်း ၵဝ်ပႆႇလႆႈၵိၼ်ၶဝ်ႈလူင် သူလဵင်ႉၶဝ်ႈႁႃႉၵွၼ်ႇလႄႈ ဝႃႈၼႆ။ တေမိူဝ်းၸုမ်ႇၸွမ်းတၢင်းဢီႇၼၼ်ႉ ၼႆၵႃႈ တေႁူတ်းၼမ်ႉ ၼႆၵႃႈ။ ႁဝ်းတႄႉ ၸမ်ၸမ်ပႅၼ်ႇ ႁဝ်းမီးလွၵ်းလၢႆးမၼ်း ႁိုဝ်ၵေႃႈ မၼ်းတေပူၼ်ႉယူႇ ၸွမ်းၸၢမ်းၵၢမ်ႇ ဢထိထၢၼ်ႇတူၺ်း။ ပေႃးမၼ်းထုၵ်ႇလႆႈဢဝ်လုၵ်ႈဢဝ်မေးၵေႃႈ မၼ်းဢဝ်မေးႁေလႄႈ မၼ်းယူႇၼႆႉ မီးလုၵ်ႈဢၼ်ၼႆႉ 10 ၵေႃႉ 20 ၵေႃႉ ၶႅမ်ႉၼမ်ႉ ထႃႈမိူင်းႁဝ်း။ ပေႃးမၼ်းထုၵ်ႇလႆႈဢဝ်လႄႈၵေႃႈ ၵႂႃႇမိူင်းႁဝ်း မၼ်းၶဝ် ယိၼ်းၸိုတ်ႇယိၼ်းၸၢၼ်း ဢဝ်ၵႃႇထႃႇ ဢၼ်ၽႃႇၸၢၼ်းပၼ်မၼ်းႁေ ဢဝ်ၵႂၢမ်းတြႃး ၽြႃးတြႃးသင်ႇၶႃႇ ပေႃးၵဝ်ထုၵ်ႇလႆႈပဵၼ်ဢလွင်းၽြႃး သွတ်ႇပီသွတ်ႇၵူၼ်း ပဵၼ်ၸဝ်ႈမုၼ်ၸုမ်ႉၼႆၵေႃႈ ႁႂ်ႈၶဝ်ယိၼ်းၸိုတ်ႇယိၼ်းၸၢၼ်းႁေ မိူဝ်ႈၶဝ်လဵင်ႉၶဝ်ႈလဵင်ႉၽၵ်းၶဝ် ၶဝ်ယႃႇပေတူၺ်းပေႁၼ်ၶဝ် ဝႃႈၼႆ ဢထိထၢၼ်ႇၼေႃႈ ၵဝ်ၼႆႉ။ ၶဝ်ၵေႃႈတေၸုမ်ႇၼမ်ႉ ႁဝ်းၵေႃႈဢမ်ႇပၼ်ၸုမ်ႇ ယႃႇပေၸုမ်ႇလႄႈလႄႈ ၶဝ်ယင်းဢမ်ႇလႆႈၵိၼ်တႄႉၼႃႇ ဝႃႈၼႆ။ ၶဝ်ၵေႃႈမႃးလဵင်ႉၶဝ်ႈမူၺ်ႉၸူၺ်းႁဝ်း ၽႂ်ႁဝ်းၵိၼ်ၶဝ်ႈသေယဝ်ႉၼႆၵေႃႈ ၶဝ်ၵေႃႈတိုၵ်ႉၵိၼ်ၶဝ်ႈ ၵိၼ်ၶဝ်ႈသေ ႁဝ်းဢွၵ်ႇမႃး ႁဝ်းၵေႃႈလွတ်ႈၵႃႇထႃႇ ဢထိထၢၼ်ႇၼႆယဝ်ႉၼႆၵေႃႈ လွတ်ႈၵႃႇထႃႇလီလီငၢမ်းငၢမ်းသေ မႃးလၢင်ႉသပိတ်ႈၼႃႇ လၢင်ႉသပိတ်ႈ ဢီႇၼၼ်ႉၵေႃႈ တိုၵ်ႉသုၵ်ႉသၵ်ႉမူၺ်ႉၸူၺ်း လဵင်ႉပူႇထဝ်ႈပူႇၵႄႇ ပူႇထဝ်ႈပူႇၵႄႇၵေႃႈ တိုၵ်ႉလဵင်ႉၶဝ်ႈၵၼ် တိုၵ်ႉဢဝ်လဝ်ႈၸွၵ်ႇလဝ်ႈၼႆႉ တိုၵ်ႉၸူးၵၼ်ၼႃႇ တိုၵ်ႉတေႃႇၵႅဝ်ႈလဝ်ႈၵၼ် ၵႅဝ်ႈၼမ်ႉလႃႈလႅင်ၼၼ်ႉ တိုၵ်ႉတေႃႇၵၼ်ၼႃႇ တိုၵ်ႉၸေႃႇၵူၼ်းႁႃႉႁႃႉၵၼ်ၼႆ မႃးႁဝ်းၵေႃႈ ပတ်ႉၵႃႇထႃႇ ၵေႃႈလႆႈမိူဝ်းလၢင်ႉသပိတ်ႈၵၼ်ၼႃႇ ၼႆၵေႃႈ မိူဝ်းလၢင်ႉသပိတ်ႈ လၢင်ႉ လၢင်ႉဝၢၼ်ႇၼႆႉ လီလီငၢမ်းငၢမ်း ၶိုၼ်းမႃးငွၵ်ႈငႅၼ်တူၺ်းၶဝ် ၶိုၼ်းၸေႃႇမူၼ်ႈမူၼ်ႈၵၼ်မိူၼ်ၵဝ်ႇ တူၺ်းႁဝ်း ၵမ်းၼႆႉၶႅမ်ႉမႃး ၵမ်းၼႆႉၵေႃႈ လႆႈလွတ်ႈၵႃႇထႃႇ ၽြႃးပဵၼ်ၸဝ်ႈ ၼမေႃး မေႇ ပုတ်ႉထဝီႇရထေႃး ဝိပမုတ်ႉတေႃး သီႇသပတိ သမ်ႇပတ ပတိပၼ်ႇၼေႃး သမေႇ တသမေႇ သရၼင်ႇ ၽဝ တထႃႇၵတင်ႇ လႃႇႁုၸၼ်ႇတင်ႇ ပမုၸ်ႉၸသီႇ ပုတ်ႉထပရင်ႇ ထမ်ႇမပရင်ႇ သင်ႇၶပရင်ႇ မႁႃႇပုၺ်ႇၺင်ႇ ဢႁင်ႇ ဝတ်ႉတႃႇမိ သပ်ႉပတႃႇ သတႃႇ သုတ်ႉထိ ၽဝၼ်ႇတု မေႇ ၼႆႉ လွတ်ႈၵႃႇထႃႇၼႆႉ လီလီငၢမ်းငၢမ်းၵေႃႈ ဢဝ်ပၢင်ပႅတ်ႈၶဝ် ၶဝ်ဢမ်ႇႁၼ် ႁဝ်းၵေႃႈၼႆႉ ႁဝ်းပႅတ်ႈတင်းၶူၺ်းမႃး လွႆးလွႆးႁွင်ႉၵႂၢမ်းလူင်းမႃးၼႃႇ မႃးၸွမ်းတၢင်းၶႅမ်ႉလႅပ်ႈယဝ်ႉ ၵမ်းၼႆႉ လွတ်ႈၽီလူးၽီၽၢႆးတႄႉမႃး ဢမ်ႇလႆႈပဵၼ် ဢမ်ႇလႆႈၶုၼ်ၶူၺ်မိူင်းၼႄပေႃးတႄႉ သင်ၼၼ်ႉၼႆတႄႉ ၶႅမ်ႉၼမ်ႉမႃး လုၵ်ႈဢွၼ်ႇၼႆတႄႉ ၸဵတ်ႉၼမ်ႉ ၶီႈမုၵ်ႉယွႆႉၸွမ်းလင် ပီႈသီႇႁႃႈၵေႃႉယဝ်ႉ ဢမ်ႇလႆႈမႃးႁေႃးတြႃးမိူင်းၼႆႉၼႆ ဝႃႈၼႆ။ ၵမ်းၼႆႉမႃးၵေႃႈ ႁဝ်းဢမ်ႇႁၼ်ႁဝ်းလူင် ၵမ်းၼႆႉ လုၵ်ႈဢွၼ်ႇၼႃႇ မႃးတိၵ်းၼမ်ႉၸွမ်းတၢင်းၵေႃႈ ဢမ်ႇႁၼ်ႁဝ်း မႃးတၢမ်မႃးတိၵ်းတိၵ်းၼႆၵေႃႈ မၼ်းတိုၼ်းမီးဢၵျၢင်ႉဝႆႉတဵမ်လဵင်ႉဢႃႈၼေႃႈ။ ႁဝ်းမီးမၢၵ်ႇဢူမ် သူမ်ႈၸဵမ်းဢွၼ်ႇၼႃႇ ပိုၼ်ပၼ်ၶဝ်ၵေႃႈဢမ်ႇႁၼ် ႁဝ်းႁႂ်ႈၵျၢင်ႉပိုၼ်ပၼ်ၵေႃႈဢမ်ႇႁၼ် မၢၵ်ႇဢူမ်ၼႆႉႁၼ်ၼေႃႈ တူဝ်ႁဝ်းဢမ်ႇႁၼ်ၼႆ ၶဝ်ဝႃႈၼႆ။ မၢၵ်ႇဢူမ်တႄႉႁၼ် တၢင်းၵိၼ်တၢင်းယမ်ႉမၼ်း ႁဝ်းပိုၼ်ပၼ်ၶဝ်ၼႆႉ ႁၼ်ၵူႈမဵဝ်း တူဝ်ၼႆႉဢမ်ႇႁၼ်ယဝ်ႉဢႃႈ ၶဝ်ဝႃႈ။ ၽိူဝ်ႇပူၼ်ႉဝၢၼ်ႈၶဝ်မႃးၼႆႉ သမ်ႉမႃးပူၼ်ႉၶွၵ်ႈတီႈၼိုင်ႈ သမ်ႉယင်းတီႈၼိုင်ႈၼႆႉ မႃးၽႅဝ်တီႈၵျွင်းၸဝ်ႈယႃႈသႄႉၵဝ်ႇတီႈၼိုင်ႈ မႃးၵိုတ်းမႃးသဝ်းတီႈၼၼ်ႈႁေ ၽိူဝ်ႇမႃးၵိုတ်းမႃးသဝ်းတီႈၼၼ်ႈႁေယဝ်ႉၼႆႉ သမ်ႉၶႂ်ႈၵႂႃႇၽႃႇဝၼႃႇတီႈလွႆထိူၼ်ႇတီႈထမ်ႈတီႈၼိုင်ႈ ၼႆၵေႃႈ သမ်ႉၵႂႃႇယႃႉႁိူၼ်းႁၢမ်း ႁိူၼ်းၽီႁၢႆႉ ႁိူၼ်းၽီႁၢႆႉၼႆႉ ၽႂ်ၵေႃႈဢမ်ႇယူႇလႆႈ မၼ်းႁၵ်းၶေႃးပိူၼ်ႈၵိၼ် ပေႃးၽႂ်ၵႂႃႇယူႇတီႈၼၼ်ႈ ၶိုၼ်းသွင်ၶိုၼ်းၼႃႇၼႆႉ မၼ်းၸၢင်ႈၶူပ်းၶေႃးလႄႈ လိူတ်ႈဢွၵ်ႇၶေႃးလႄႈ ၸၢင်ႈတၢႆၼႆဝႃႈ ၶဝ်ဝႃႈတႄႉ။ ၵူၼ်းမိူင်းၼၼ်ႉၶႆႈၼႃႇ ၽႂ်ၵေႃႈဢမ်ႇၵႂႃႇယူႇလႆႈ ပေႃးၵႂႃႇယူႇဝၼ်းသွင်ဝၼ်းမႃးၼႆၵေႃႈ လိူတ်ႈဢွၵ်ႇၶေႃးတၢႆတိၵ်းတိၵ်းဢႃႈ။ ၵၼ်ၽီၼၼ်ႉႁၢႆႉ ၼႆႉ ႁၢႆႉၵေႃႈႁၢႆႉ ၵဝ်တေမိူဝ်းမဵတ်ႉတႃႇပၼ် ၵဝ်တေမိူဝ်းသဝ်းတီႈၼႆႈဢႃႈ ႁဝ်းၵႂႃႇယူႇတီႈၼၼ်ႈ တီႈပေႃးၸမ်ပေႃးၵႆ မီးသူၼ်ၽၵ်းၵၢတ်ႇႁေ သူၼ်ၽၵ်းၵၢတ်ႇ ႁဝ်းၵေႃႈဢမ်ႇလၵ်ႉဢဝ်ၶွင်ပိူၼ်ႈ ပေႃးပိူၼ်ႈမႃးပၼ်ၼိုင်ႈယွတ်ႈၼိုင်ႈပၢင်ၼိုင်ႈပႆ ႁဝ်းၵေႃႈမႃးတူမ်ႈၵိၼ်ႁေ တူမ်ႈၶဝ်ႈၵိၼ်ထူဝ်ႇၼဝ်ႈၵေႃႈမီးယူႇ ၶဝ်ၵေႃႈတူမ်ႈၵိၼ်ႁေ ယူႇယူႇၵႂႃႇယူႇမႃးႁေ လႆႈယူႇ 15 ဝၼ်းၼေႃႈ။ ၵမ်းၼႆႉမႃးၼႆႉ လုၵ်ႈဢွၼ်ႇယိင်းၵေႃႈ သမ်ႉတေမႃးၵဝ်း တေဢဝ်ၵိၼ်ၶႅၵ်ႇထႅင်ႈၼႆႉ ၼႆၵေႃႈ ထူဝ်းလၢႆးၼၼ်ႉထႅင်ႈ ၵေႃႈၶဝ်မႃးၸမ်လုၵ်ႈဢွၼ်ႇၸိူဝ်းၼၼ်ႉ ယူႇၵႆၵႆ ႁဝ်းၵေႃႈသမ်ႉပၼ်တြႃး ဢဝ်မႃးဢူမ်ဝိုတ်ႉပၼ်ၶဝ် မဵတ်ႉတႃႇပၼ်ၶဝ် သူယႃႇပေမႃးၸမ် ႁဝ်းမဵတ်ႉတႃႇတြႃးပၼ်ၶဝ်ၸိူဝ်းၼႆႉ ၼႆၵေႃႈ ၶဝ်ၵေႃႈပၢႆႈၵႂႃႇ။ ႁဝ်းသမ်ႉထိုတ်ႉသႂ်ႇၶဝ်ဢိတ်းၼိုင်ႈၵေႃႈ ၵမ်းၼၼ်ႉ ႁဝ်းၵေႃႈမီးတူတ်ႈၽိတ်းတၢမ်ႇၽိတ်း ႁဝ်းသမ်ႉႁဵတ်းၵႅင်ႈၸႃႉၶဝ်ၼၼ်ႉၼႃႇ။ ပေႃးဢမ်ႇႁဵတ်းၸိူင်ႉၼႆ ဢမ်ႇလႆႈ တေယႃႉတၢမ်ႇထႅင်ႈဢၼ်ၼႆႉ ယႃႉတၢမ်ႇသင်ႇၶႃႇရတြႃးၸိူဝ်းၼႆႉ ဢမ်ႇလႆႈပူၼ်ႉတုၵ်ႉၶႃႉႁေပွင်ႇဢႃႈ။ ႁဝ်းၸင်ႇဝႃႈ ယႃႇႁႃႇမႃႇသၼေႇႁုၼ်ႇတႆးၼႃႇ ၸလေး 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 ၸလေးႁႄႉ ၼႆဝႃႈၼႆၼႃႇ ၵမ်ႇၵလႃႇ ၸလေး ၸလေးႁႄႉ ၼႆ ၵႂႃႇ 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 ၼၼ်ႉၼႃႇ။ ၵမ်းၼႆႉ ၶဝ်သမ်ႉၵႂႃႇမွၵ်ႇ ပူႇၵၢင်ႉ ပူႇၵႄႇ ပူႇႁဵင်ၶဝ်မႃး မုၼ်ၸဝ်ႈ တီႈလႂ်ၶဝ်မႃးလိုပ်ႈႁဝ်းၸိူဝ်းၼႆႉၼႆ ၶဝ်ၵေႃႈၵႂႃႇမွၵ်ႇၵၼ်မႃးၼႃႇ။ တႃႇဝၼ်းၼိုင်ႈ ႁဝ်းၵေႃႈ ၽႃႇဝၼႃႇၸီးၽႅၼ်းၼႆႉ တူဝ်မိူင်းပေႃးလႅင်း ၼမ်ႉတႃပေႃးတူၵ်း ၵူပ်ႉၸႂ်လႆႈပေႃႈႁဝ်းမႄႈႁဝ်း ၵူပ်ႉၸႂ်လႆႈၵုသူဝ်ႇၼႃႇ ပုၼ်ႁဵတ်းသၢင်ႈ ၸိူဝ်းၼႆႉၼႆၵေႃႈ ၼမ်ႉတႃပေႃးတူၵ်းယူႇယူႇ မိူင်းပေႃးလႅင်း ၼမ်ႉတႃပေႃးတူၵ်း ႁင်းၵွႆး သမ်ႉၼမ်ႉမီးၶၼ်ၽြႃးပဵၼ်ၸဝ်ႈ 28 သူႇၼႆႉ ၸႂ်ႉလုၵ်ႉလွႆမႃး ဝုၼ်ႇတႃႇလူင်းမႃး ပၼ်တြႃးႁဝ်းလႄႈ ဢဝ်မိုဝ်းတႃႉႁူဝ်ပၼ်ႁဝ်း ၵူႈၸဝ်ႈၵူႈပႃးၸဝ်ႈၼႆႉ တေလႆႈပဵၼ်ၽြႃးသူႇၼိုင်ႈ သွတ်ႇၽီသွတ်ႇၵူၼ်းၼႃႇၼႆ ဢဝ်မိုဝ်းတႃႉႁူဝ်ၸိူဝ်းၼႆႉ ပူၼ်ႉၵႂႃႇ ပူၼ်ႉၵႂႃႇ 28 သူႇ ႁၼ်လီလီဢႃႈ။ တင်ႈတႄႇၵိူတ်ႇမႃးလႄႈ ႁၼ်ပွၵ်ႈလဵဝ်ၼၼ်ႉၵေႃႈ ဢၼ်ၼႆႉႁၼ်မၢၼ်ႇမၢၼ်ႇ ႁၼ်ၼမိၵ်ႈၽြႃး 28 သူႇၼႆႉ သပ်းပၢႆႇတီႈၼႃႈ ဢဝ်လွင်ႈဝႃႈဢွၵ်ႇ ပဵၼ်မဵဝ်း ပဵၼ်မဵဝ်း သူႇယႂ်ႇသူႇလူင်ႁေ လဵၵ်ႉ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 မႃးၼႆႉ ၽြႃးၵေႃးတမလဵၵ်ႉသေပိူၼ်ႈ ႁၼ်လီလီငၢမ်းငၢမ်းဢႃႈ ၽြႃး 28 သူႇ လုၵ်ႉလွႆသဝ်မိူင်းလူင်းမႃး လူင်းမိူၼ်ၽြႃးလူင်းမိူင်းၼႆႉ ၸႅၼ်ႇထႅဝ်လူင်းမႃး ပေႃးပဵၼ်သဵၼ်ႈပဵၼ်သၢႆလူင်းဝႆႉ မႃးပၼ်တြႃး ၵမ်းၼႆႉမႃးသမ်ႉ ၶဝ်ႈၼမိၵ်ႈၼႆႉ တႃႇၶိုၼ်းၼၼ်ႉ ၶဝ်ႈၼမိၵ်ႈ ၼမိၵ်ႈ ဢမ်ႇၸႂ်ႈဝႃႈ ၼမိၵ်ႈၼွၼ်းၽၼ် ဢမ်ႇၸႂ်ႈ ၼင်ႈလပ်းတႃၽႃႇဝၼႃႇႁၼ် ဢေႃႈ မိူဝ်ႈလၢႆသႅၼ်ၵမ်ႇၽႃႇပွင်း မိူဝ်ႈလၢႆႁဵင်ပီပုမ်ပွင်းပူၼ်ႉမႃးၼႆႉ ၵဝ်လႆႈယၢမ်ႈၵိူတ်ႇပဵၼ်ၶုၼ်ႁေႃၶမ်းၼႆႉလႄႈ ၵဝ်မႃးယူႇတီႈၼႆႈ ပေႃႈၵေႃႈဢမ်ႇမီးၼႆ မႄႈၵေႃႈဢမ်ႇမီးၼႆ လႆႈမႃးယူႇပႃႇမႆႉ ႁိမဝုၼ်ႇတႃႇႁင်းၵွႆး ဝႃႈၼႆ။ ၵမ်းၼႆႉမႃးသမ်ႉ မႃးၶူၼ်ႉၶႆႈတူၺ်း ဢေႃႈ မွၵ်ႈ 26 ၵေႃႉယဝ်ႉ ၶဝ်ၼႆႉ ပႂ်ႉယူႇတီႈၼၼ်ႈၼေႃႈလူင်၊ ပႂ်ႉယူႇတီႈၼၼ်ႈယဝ်ႉၼႆၵေႃႈ ပႃးတင်းၸိူၵ်ႈမတ်ႉၵႂၢႆးလူင်ၼႆႉၼႃႇ၊ ပႃးတင်းၸိူၵ်ႈမတ်ႉၵႂၢႆးလူင်ႁေ တင်းၶွၼ်ႉပေႃႉႁူဝ်လူင်ဢႃႈ ၶဝ်တိုၵ်ႉပႂ်ႉမၢင်ယူႇတီႈၼၼ်ႈၼႃႇ။ ၵမ်းၼႆႉ မႂ်းၽိူဝ်ႇႁဝ်းၵႂႃႇတႆႈၾႆးမႃးယဝ်ႉ ၼႂ်းႁိူၼ်းသမ်ႉမီးၽႂ်ယူႇႁေၵေႃႈ ၵႂႃႇယွၼ်းၾႆးသူၺ်ႇၼႃႇၼႆ ပႆယဝ်ႉၼႆ ဢွၵ်ႇမႃးၼႆၵေႃႈ ၶဝ်ယွပ်းဢဝ်ၵမ်းလဵဝ်ၵမ်းၼႆႉ ၵလႃးၵူႈလႃႇၶႃႇၸိူဝ်းၼၼ်ႉၼႃႇ၊ ဢမ်ႇၸႂ်ႈၵလႃးၵူႈလႃႇၶႃႇ တီႈၸၢၵ်ႈတေႃႇၼႆႉ ဢမ်ႇၸႂ်ႈၼႃႇ၊ ၵလႃးမိူင်းပုၼ်ႉၼႃႇ မိူင်းၼေႇပေႃး တိၼ်လွႆသမိူင်းပုၼ်ႉ ႁိမဝုၼ်ႇတႃႇၼႆႉ ၶဝ်ပဵၼ်ႁိၼ်ႇတူႇ ၶဝ်တေမိူဝ်းသွင်ႇၽီၶဝ်ၵႂႃႇ တူၺ်းၼႆႉတႄႉ တူၺ်းၼႆႉတႄႉ ၶဝ်တေမီးပီႈမီးၼွင်ႉၶဝ် ၵႂႃႇပၢတ်ႇၶေႃး မိူၼ်ၸိူင်ႉဝႃႉ ဢဝ်ႁူဝ်ၵူႈပွၵ်ႈလႄႈ ၵႂႃႇသွင်ႇၽီၶဝ်ၼၼ်ႉၼႃႇ။ ၶဝ်ႁူႉႁဝ်းၼႃႇ။ ၶဝ်ၶႂ်ႈဢဝ်ၵေႃႈဢဝ်လႃႈ မတ်ႉၸွၵ်းႁေၵေႃႈ မတ်ႉၵဵၼ်ႇၵႅၵ်ႉ မတ်ႉပႄႉသွၵ်ႇ ၸိူင်ႉၼႆၼႃႇ လိူတ်ႈပေႃးဢမ်ႇၸၢင်ႈလႆ။ ဢေႃႈ ဢၼ်ၼၼ်ႉ မီးၵေႃႈႁၼ်မိူဝ်ႈဝႃးၼႆႉ မၢၼ်ႇတႄႉယဝ်ႉ ၵႃႈၼႆႉတႄႉ တေလႆႈတၢႆၵေႃႈ တိုၵ်ႉမၼ်းၼႃႇ ၸုၼသၢၵ်ႈ ၵၢပ်ႈလူႇတၢၼ်း ၽြႃးတြႃးသင်ႇၶႃႇ ၶႂ်ႈတၢႆၵေႃႈတၢႆလႃႈ ၶႂ်ႈၵိၼ်ၼိူဝ်ႉၵေႃႈ ပၼ်ၶဝ်ၵိၼ်ၼႃႇ။ တိုၵ်ႉမၼ်းၼႃႇ ပေႃးမီးဝူတ်ႈမီးတြႃးၵေႃႈ ဝႆႉၸေႇတၼႃႇသတ်ႉထႃႇ လီလီငၢမ်းငၢမ်း ၸင်းၶဝ် ဢမ်ႇတေႃးသ မေႃးႁ သင်ႁေမဵဝ်း ယင်းၸူမ်းၸူမ်းသိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်သေ ၶဝ်ၵေႃႈ ၶဝ်ယင်းဝႃႈ ၵူႈမႃးၵုမ်ႇ မႃးယုမ်ႉမႃးၶူဝ်ႁႃႉ တေတၢႆမႃးယဝ်ႉ မူဝ်းၼႆ ၶဝ်ၵေႃႈယုမ်ႉမိူၼ်ၼႃႇ။ ၸႂ်တႄႉၵေႃႈ ၵတ်းၵတ်းယဵၼ်ယဵၼ် ဢမ်ႇမီးတေႃးသဝႃႈ ၶဝ်မတ်ႉၵႅၼ်ႇၵႄႈယဝ်ႉသမ်ႉ ဢဝ်တိၼ်ထိပ်ႇပေႃးမၢင် တူၵ်းလႄႈ ပလၢတ်ႈ တူၵ်းတီႈတိၼ်လွႆၼၼ်ႉၼႆႉ ၶူဝ်းလဵင်းၵေႃႈ ဢမ်ႇလႆႈႁၢင်ႈမဵဝ်းလႂ်ၵေႃႈ ၵွၵ်းၼမ်ႉယၢတ်ႇၼၼ်ႉလဵဝ်ၵေႃႈ ၵွၵ်းၼမ်ႉယၢတ်ႇၼၼ်ႉတႄႉ ႁဝ်းယင်းလႆႈၶိုၼ်းမႃး မိူင်းႁဝ်း သမ်ႉသႅင်ႁူၺ်ႇၼႆႉၼႆႉ သႅင်ႁူၺ်ႇၼႆႉ ပၼ်ၼမ်ႉမဵၵ်ႉသူၼေႃႈ။ တၢင်ႇမိူင်းၼႆႉ ဢမ်ႇႁတ်းၶႆႈၵေႃႈလႆႈ ၵႃႈယဵၼ်ၵုင်ႇ ႁိူၼ်းပူႇသုၵ်ႉၶိၼ်ႇယိုၼ်ႉ ႁဝ်းယင်းဢမ်ႇၶႆႈ သႅင်ၵိုင်ႇမိူင်းၼႆႉ ဢၼ်ၼႆႉၵေႃႈ ႁၢႆလႆႈ 17 ပီ ၵေႃႈမႃးၶိုၼ်းမႃးမိူဝ်ႈ 16 ပီ ၵေႃႈမႃးၶိုၼ်းမႃးမိူဝ်ႈပီဢွၼ်ၼႆႉၵေႃႈၼႆႉ သႅင်ႁူၺ်ႇၼႆႉ ၼႆႉၵေႃႈ သႅင်ဢၼ် သႅင်ၵပ်းပႃႇရမီႇႁဝ်း တႄႇမိူဝ်ႈၸၢတ်ႈၵွၼ်ႇၼႆႉ လႆႈမႃးၼႆႉ ဢၼ်ၼႆႉၵေႃႈ ၶႆႈၵၼ်ၼႆၵွႆးၼေႃႈ ပီႈၼွင်ႉႁဝ်း လႆႈႁတ်းဝႃႈၵွႆးၵႃႈ သႅင်ႁူၺ်ႇၼႆႉၼႃႇ။ လႆႈဝႃႈ မၼ်းၸႂ်ႈသႅင်သိုဝ်ႉမိူင်းမၢၼ်ႈ မိူင်းၵလႃးမႃး ၼႆႉတႄႉ သႅင်ၵပ်းႁဝ်းမႃး လႆႈတီႈမိူင်းၽူင်း တႄႇမိူဝ်ႈဢသၢၵ်ႈႁဝ်းလႆႈ 14 ဢႃႈၼႆႉ ဢၼ်ၼႆႉၵေႃႈ လႆႈမႃးတီႈၼၼ်ႈ ၵမ်ႈပႃႇရမီႇမႃး ပဵၼ်သႅင်မျၢတ်ႈၼႆႉ သမ်ႉ ဢၼ်ၼႆႉသမ်ႉပဵၼ် ထၢတ်ႈတေႃႇဢေႃႈ ၽြႃးပဵၼ်ၸဝ်ႈ ၸႂ်ႈၽြႃးပဵၼ်ၸဝ်ႈၵေႃးတမ ႁဝ်းပဵၼ်ၽြႃးပဵၼ်ၸဝ်ႈၵတ်ႉသပၼႆႉ ဢၼ်ၼႆႉၵေႃႈ ၸပ်းၸွမ်းႁွမ်းပႆမႃးၼႆႉ မႃးၸႄႈၼမ်ႉႁၼ်ပၼ်သူၼႆႉၼႃႇ သူၸူမ်းသူလႆႈဝႆႈၼႆႉ ၼႆႉ ဢၼ်ၼႆႉၵေႃႈ ပဵၼ်ဢွင်ႇဢေႃ ထၢတ်ႈဢွင်ႇဢေႃ ၽြႃးပဵၼ်ၸဝ်ႈၼႆႉ ဢၼ်ၽြႃးၵတ်ႉသပဝႃႈၼႆႉ ၸဝ်ႈၽြႃးၵေႃးတမႁဝ်း ပဵၼ်ၸဝ်ႈပီႈႁဝ်းၵႂႃႇၼႆႉ ဢၼ်ၼႆႉၵေႃႈ လႆႈတိုၵ်းလုၵ်ႉတိုၵ်းလႄႈမႃး ႁူဝ်မၼ်းမီးယူႇၼႂ်းဢူင်ႈမိုဝ်းၸဝ်ႈဝုၼ်းၸုမ်ႉၼႆႉၼေႃႈ။ ၵေႃႈမႃးလူႇမႃးတၢၼ်းၸဝ်ႈယသေႉ လုၵ်ႉမိူင်းလဝူဝ်ႉပုၼ်ႉမႃးၼႆႉ လဝူဝ်ႉၼႆႉ မီးတင်းလမ်ႁူဝ် မႃးယဝ်ႉၵေႃႈ သႅင်ဢၼ်ၼႆႉၼႆႉ ႁၢႆၵႂႃႇၼႆႉ သႅင်ၼႆႉ ၵဝ်ယွၼ်းၶိုၼ်ႈမိူဝ်းၼိူဝ်လူး ပွႆႇႁဝ်းလႄႈ ပွႆႇၸိူၵ်ႈလႄႈ သႅင်ၵဝ်ၵေႃႈလိုမ်း ၽႃႈသင်ႇၵၢၼ်းၶူဝ်းသပိတ်ႈၵဝ်ၵေႃႈ ဢမ်ႇလႆႈ ဢမ်ႇလႆႈ ၼႆဝႃႈ။ တိုၵ်ႉမၼ်းၼႃႇ မၼ်းထိုင်လႆႈ ႁဝ်းၵေႃႈလႆႈငွႆးၼမ်ႉယၢတ်ႇမႃးလဵဝ်ၵွႆး ႁဝ်းၵေႃႈယၢတ်ႇၼမ်ႉသူးတွင်း သူင်ႇမဵတ်ႉတႃႇပၼ်ၶဝ် ႁႂ်ႈလႆႈၵတ်းယဵၼ်သေၵမ်း မီးဝူတ်ႈမီးဝဵၼ်းၸၢတ်ႈၵွၼ်ႇ ႁႂ်ႈပူၼ်ႉသေၵမ်းၼႆႉ သႅင်ႁူၺ်ႇၼႆႉ တႄႉဢမ်ႇလႆႈဢႃႈ ၵေႃႈမႃးလႆႈၶိုၼ်းမိူဝ်ႈပီဢွၼ်ၼႆႉၵေႃႈၼႆႉ ၶမ်ႈမီးၵူၼ်းၵႂႃႇယႃႉ သမ်ႉဢဝ်ပွၵ်ႈ လုၵ်ႈပႃႈမႄႈမႃး မေႃပူၼ်ႉတႃႇ ဢၼ်ၼၼ်ႉလႄႈ သမ်ႉမႃးယႃႉ ၶူးပႃးၶမ်းလႅင် ၶူးပႃးသင်ဝႃႈ သမ်ႉသိုပ်ႇတၢမ်းမႃး သမ်ႉဢဝ်ပွၵ်ႈမႃးသူင်ႇၸဝ်ႈဝုၼ်းၸုမ်ႉၼႆႉ ဢၢမ်းတႄႉၼႆႉ သမ်ႉမိူဝ်ႈပီၵၢႆသမ်ႉႁၢႆၵႂႃႇထႅင်ႈ ပီၵၢႆသမ်ႉႁၢႆၵႂႃႇမိူင်းလႃႉယွင်းပုၼ်ႉၼႆႉ ၵႂႃႇမိူင်းၸၼ်းပူႇရီႇ မိူင်းလႃႉယွင်းပုၼ်ႉၼႃႇ ႁၢႆၵႂႃႇမိူင်းဢီႇသၢၼ်ႇ မိူင်းထႆးပုၼ်ႉ ပိူၼ်ႈၶိုၼ်းဢဝ်ပွၵ်ႈမႃးသူင်ႇထႅင်ႈ ၼႆၵေႃႈ ဢၼ်ၼႆႉၵေႃႈဢမ်ႇႁၢႆယူႇ ပလႃႉတေႁၢႆမိူင်းၼႆႉ ထိုင်ႁိုဝ်ဢမ်ႇႁူႉ ပေႃးႁၢႆၵေႃႈထမ်ႇမတႃႇ။ မႄႈသွင်ႇတူၺ်းၼႆႉၵေႃႈ ၵူဝ်ႉႁူဝ်မၼ်းမီးဢႃႈ။ ပေႃးဝႃႈၵူဝ်ႉႁူဝ်မၼ်းဝၢႆႇလူင်းၼႂ်းသႅင်ႁူၺ်ႇၼႆႉ မၼ်းၸႂ်ႈဝၢႆႇၶိုၼ်ႈမိူၼ်ပိူၼ်ႈၼႆ ပေႃးဢူတ်းၼႆႉ ဢၢမ်းတေဝႃႈသႅင်ၼႆႉ ယွၼ်းၶၢႆဝႆႉမိူင်းၼႆႉၼႆႉ ၵၼ်တေႃးလႆႈ သိမ်းဝႆႉၵွၼ်ႇ။ ၵမ်းၼႆႉမႃးၼႆႉၵေႃႈ ၶဝ်ၵေႃႈတိုတ်ႉတိုတ်ႉလၢၵ်ႈလၢၵ်ႈ သႅင်ၼႆႉၵေႃႈ ဢမ်ႇလႆႈၶိုၼ်းမႃး ၼႆႉၵေႃႈ ငွႆးၼမ်ႉယၢတ်ႇၼႆႉၵေႃႈ ဢဝ်တိၼ်ထိပ်ႇတိၼ်တမ် ဢဝ်ၸိူၵ်ႈၸၼ်လူင်းလွႆမႃး ဢဝ်ၶွၼ်ႉသႄႈၼႆႉ ဝၢႆၼႆႉ ၽၢတ်ႇပၼ်ၵွင်ႈလင်ႁဝ်း လိူတ်ႈပေႃးယွႆႉ။ ပေႃးၼင်ႇမၼ်း ပေႃးတၼ်းပိူၼ်ႈဝူဝ်း ပေႃႉဝူဝ်းပေႃႉၵႂၢႆးႁေ ပေႃႉမၢင်ပၼ် မၢင်ပၼ်ၼႃႇ မိူၼ်ၸိူင်ႉပိူၼ်ႈပေႃႉၵူၺ် ပေႃႉသွင်ႇၼႃႇ မိူၼ်ၼင်ႇပိူၼ်ႈပေႃႉဝူဝ်းပေႃႉၵႂၢႆးၼႆႉ တိုတ်ႉတိုတ်ႉၸၼ်ၸၼ်လူင်းမႃးၼႆႉ လိူတ်ႈပေႃးဢမ်ႇလႆဢႃႈ မိုဝ်းၼႆႉသႃႇမူတ်းဢႃႈၼႃႇ မိုဝ်းၼႆႉလၢင်ႉပႅတ်ႈမူတ်း ၶဝ်မတ်ႉပႄႉသွၵ်ႇၸိူင်ႉၼႆ လူင်းၸၼ်လူင်းလွႆမႃး ၵူၼ်းပဵၼ် 26 ၵေႃႉၼႆႉၼေႃႈ မႃးပေႃႉမၢင်ၵေႃႉလဵဝ် ဢမ်ႇတၢႆၵေႃႈ ၵၢမ်ႇလီဢႃႈၼေႃႈ။ ၵမ်းၼႆႉမႃး ၵဝ်ၵေႃႈ မၼ်းထိုၵ်ႇတၢႆၵေႃႈ ပၼ်မၼ်းတၢႆ ၶဝ်ၸၼ်လူင်းမႃး လွႆမႃးၽႅဝ်တီႈၶိင်ႇၽီၶဝ်တႄႉ တီႈထိုဝ်ၶေႃး။ ၵမ်းၼႆႉ ပူႇ ပီႈဢၢႆႈမၼ်းၵေႃႉၼိုင်ႈ သမ်ႉမႃး မိူဝ်ႈၽုၵ်ႈႁဝ်းၵွႆႈထိုဝ်လႃႈ ဢဝ်ၵဝ်တူၵ်းၶွၵ်ႈႁႂ်ႈၵိုၼ်းလႄႈ တၢၼ်ႇၼႆႉ ၸိုဝ်ႈၵွႆႈၸဵၼ်းၸႃးၵႂႃႇ ႁိုဝ်ၵေႃႈ မၼ်းတိုၵ်ႉလွတ်ႈမိုဝ်းႁဝ်း ၶဝ်မၼ်းၼႆၼႃႇ ၶဝ်ႁူႉၵႂၢမ်းၶဝ်ၼႃႇ ၶဝ်လၢတ်ႈတႄႉ ႁိုဝ်ၵေႃႈ မၼ်းလွတ်ႈမိုဝ်းႁဝ်းၵႂႃႇတင်းလႃႈ မိူဝ်ႈၽုၵ်ႈႁဝ်းၵွႆႈမႃးထိုဝ်လႃႈ ႁဵတ်းပွႆးၸေႃႇၸေႃႇမူၼ်ႈမူၼ်ႈၵႂႃႇၼႆၼႃႇ ၵိၼ်ၸိင်ၵိၼ်ဝေႃးၼၼ်ႉၼႃႇ မိူၼ်ၸိူင်ႉႁဝ်းတႆးၵိၼ်ၸိင်ပီမႂ်ႇၼႆႉၼႃႇ။ ၵမ်းၼႆႉ မၼ်းၵေႃႈၽႅဝ်တီႈၶိင်ႇၽီ လူဝ်ႇသဵဝ်ႈတူႇသဵဝ်ႈၶဵဝ်ႈ ပဵၼ်ပႄႉပဵၼ်ၵူႈမဵဝ်းမဵဝ်း ပဵၼ်ၶူၼ်ႁူဝ် ဢုပ်ႇယုပ်ႇဢယၢပ်ႇၼႆႉ ၼမ်ၼႃႇ တီႈၼၼ်ႈတႄႉ ပေႃးဢမ်ႇလီတူၺ်းတူႇၼဝ်ႈၼႃႇၼႆႉ ၶဝ်သမ်ႉၸၼ်ၼႃႇ ႁဝ်းၵႂႃႇ ၵႂႃႇၽႅဝ်တီႈၼိုင်ႈ ၵမ်းၼႆႉ ဢလိူင်ႇဢၼ်လႂ် တီႈၵၢင်ဝၢၼ်ႈၶဝ် သမ်ႉမီးမႆႉၵမ်ႉၵေႃႇၼႆႉ ၶဝ်သမ်ႉၼပ်ႉယမ်ၼေႃႈ ပေႃးပဵၼ်မႆႉၵမ်ႉၵေႃႇႁႃႉ ဝႃႈၽႂ်တႄႉၼႆႉ ပဵၼ်မႆႉပေႃးထိယွင်ႇႁႃႉ ပဵၼ်မႆႉတိၼ်ပဵတ်းတႄႉၼႆႉ ၶဝ်သမ်ႉဝႆႈလူး။ ႁဝ်းသမ်ႉဝႆႈၼႃႇ ၵႂႃႇၽႅဝ်မႆႉၵမ်ႉၵေႃႇ ႁဝ်းယွၼ်းၵီႈၸိူၵ်ႈလႄႈ ဝႆႈၼိုင်ႈလူးၼႆႉ ၶဝ်ၵေႃႈဢမ်ႇၵီႈၸိူၵ်ႈပၼ်ႁဝ်းဝႆႈႁဵတ်းဢႃႈ ႁဝ်းၵေႃႈငွၵ်ႈႁူဝ်လႄႈဝႆႈႁဵတ်းၼႆ။ ႁဝ်းပၼ်ႇၼႆႉ ပၼ်ႇတၢင်းသၢႆႉၼႆႉ ပၼ်ႇၵၼ်ၼၼ်ႉၼႆႉ ၶဝ်သမ်ႉၶႂ်ႈပၼ်ႇတၢင်းသၢႆႉ ပၼ်ႇတၢင်းၶႂႃၼႆႉ သမ်ႉမႃးဢီးႁဝ်းလူမ်ႉဢႃႈ။ ဢလိူင်ႇလႄႈ သမ်ႉမီးၶီႈၵႂၢႆးတႄႉၼၼ်ႉ ဢီးဢဝ်ၼႃႈမူတ်ႉသႂ်ႇၶီႈၵႂၢႆးတႄႉႁေ ဢႃးလူဝ်း မၼ်းသဵင်ႈတီႈဢႃႈ တဵမ်သူပ်းၵဝ်ဢႃႈ လႆႈၵိၼ်ၼမ်ႉၽၵ်းၶႅမ်ႉဝႆႉၵမ်းၼႆႉၼႆႉ။ ဢႃးလူဝ်း လူဝ်း လူဝ်း ဝၢၼ်ဝႃႈဝၢၼ် ၸဵမ်းၵေႃႈၸဵမ်း ႁွမ်ၵေႃႈႁွမ် ဝၢၼ်ၵေႃႈဝၢၼ် ၶီႈၵႂၢႆးမိူင်းၵလႃးၼႆႉ ဝၢၼ်တႄႉ ဝႃႈလႆႈ။ မိူၼ်ၼႂ်းၽၼ်ႁၢတ်ႈလီလီဢေႃႈ မိူၼ်ၼႂ်းၼမ်ႉမိၵ်ႈၶဝ်လီလီဢေႃႈၼႆႉ။ ၶဝ်ႈၼႂ်းသူပ်းၼႂ်းၶူဝ်းလင် တေၶူတ်ႉၵေႃႈၶူတ်ႉဢမ်ႇလႆႈၼႆႉ ၶီႈၵႂၢႆးၼႆႉ လင်ၶဝ်ႈၶူဝ်းလင် ပေႃးလႆႈထၢင်ႇထူႉထၢင်ႇထီႉဢွၵ်ႇမႃး ၵမ်းၼႆႉမႃး မၼ်းထိုၵ်ႈတၢႆၵေႃႈတၢႆလီလီငၢမ်းငၢမ်း ယႃႇပေမႃးတၢႆမႃး မုတ်ႉၼႃႈၶီႈၵႂၢႆးၼႆႉ ဢမ်ႇၸႂ်ႈမဵဝ်းမၼ်းဝႃႈၼႆ ဝႆႉၸႂ်လီလီ ၶဝ်ၵေႃႈတိုတ်ႉၸၼ်လၢၵ်ႈၵႂႃႇ တႃႇၽႅဝ်တီႈႁိူၼ်းၶဝ်ႁေ ၼႆႉၵေႃႈ ၵႂႃႇႁႃပူႇၵၢင်ႉပူႇႁဵင်ၶဝ်ၼႆႉၵေႃႈ မီးၵေႃႈ ဢဝ်သႂ်ႇထွင်ႇမၢၵ်ႇႁိၼ်ဝႆႉၵွၼ်ႇလႄႈ ၼႆဝႃႈ။ ၽႃမၼ်းၵေႃႈပဵၼ်မၢၵ်ႇႁိၼ် ဢၼ်မုင်းၵေႃႈပဵၼ်မၢၵ်ႇႁိၼ် ၽၵ်းတူမၼ်းၵေႃႈမႆႉၼႃ ပေႃးတၢၼ်ႇၼႆႉၼႆႉ ၸူတ်းသေႃးဝႆႉသၢမ်ႁူၺ်ႇ ယဝ်ႉသမ်ႉတၢင်းၶၢင်ႈမၼ်းၼႆႉၵေႃႈ ပဵၼ်ၶႅပ်းတွင်းၼႆႉ သႂ်ႇတီႈဢၼ် ၶႅပ်းၽၵ်းတူဢၼ်တီႈပိၵ်ႉၼၼ်ႉၼႃႇ ၶဝ်ပိၵ်ႉဝႆႉၽၵ်းတူဝႆႉၼႆႉ ၸူတ်းသေႃးဝႆႉသၢမ်ႁူၺ်ႇ ၵေႃႈယူႇၶဝ်ၵႂႃႇ ၼႂ်းထွင်ႇၵေႃႈ မီးၶီႈၵႂၢႆးတဵမ်ပိင်ႇၵဝ်ႇ ဢၼ်ၼၼ်ႉၵေႃႈ ယူႇဢီးတမ်ၶဝ်ၵႂႃႇထႅင်ႈ ဢၼ်ၼၼ်ႉၵေႃႈ ယႃႉၶီႈၵႂၢႆးထႅင်ႈပွင်လႃႈ ဢဝ်ၼႃႈမူတ်ႉသႂ်ႇၶီႈၵႂၢႆး ဢၼ်ၼႆႉၵေႃႈ ၵၼ်ႉလုၵ်ႉငၢႆႈငၢႆႈ လုၵ်ႉၵႃႈၸူဝ်ႈတေလုၵ်ႉလႆႈၵေႃႈ ငၢႆႈငၢႆႈၼႆၼေႃႈ ၶႅၼ်မတ်ႉပႄႉသွၵ်ႇၵၼ်ၼႆႉ တိုတ်ႉၶိုၼ်ႈ တိုတ်ႉၶိုၼ်ႈၼႆၵေႃႈ ဢထိထၢၼ်ႇၸႂ်ၵၼ်ႈ ၵၼ်ႈၼႆၵေႃႈ ၸူဝ်ႈတေလုၵ်ႉၶိုၼ်ႈပဵၼ် 15 မိၼိတ်ႉယူႇ။ ပူၼ်ႉၼၼ်ႉ ၵုမ်ႇၶီႈၵႂၢႆးၼၼ်ႉ ၼႆၵေႃႈ မႃးၼင်ႈႁေ ၵႃႈၼႆႉ ၼင်ႈလႆႈဢဵၼ်လႆႈႁႅင်းယဝ်ႉ မႃးဢထိထၢၼ်ႇၸႂ်ၽႃႇဝၼႃႇ ၵႃႈၼႆႉမႃးၵေႃႈ ၵဝ်ၼႆႉ ထုၵ်ႇတၢႆမိူင်းၼႆႉတႄႉႁႃႉ ပေႃးထုၵ်ႇတၢႆ တၢႆလီလီငၢမ်းငၢမ်းလႄႈ ပေႃးမၼ်းထုၵ်ႇတၢႆ ထုၵ်ႇလႆႈမိူဝ်းလုမ်းလႃးမႄႈၵဝ် လႆႈမိူဝ်းႁဵတ်းၵၢၼ်ၵုသူဝ်ႇ ပိဝ်သႃႇသၼႃႇၼႆၵေႃႈ မႃးတူၵ်းထွင်ႇမိူင်းၵလႃး မိူင်းထႆး မိူင်းမၢၼ်ႈၵေႃႈ ဢမ်ႇလႆႈတူၵ်းႁႂ်ႈပွၵ်ႈ ပိူၼ်ႈၼပ်ႉယမ်ၵဝ် ပိူၼ်ႈႁႅၼ်းသေႃးႁႅၼ်းတမ်းတႃႇသေႇၵေႃႈ မႃးၵွႆး ပေႃႈၵေႃႈဢမ်ႇၸႂ်ႈမႃး မႄႈၵေႃႈဢမ်ႇၸႂ်ႈမႃး မႃးႁင်းၵွႆး မႃးၸဝ်ႈဝုၼ်းၸုမ်ႉၼႆၼႃႇ ဝၢင်းၵွႆးမႃး မႃးယႃႇပေမီးတေႃးသမေႃးႁတေႃႇၶဝ် မီးၸႂ်မဵတ်ႉတႃႇတေႃႇၶဝ်ၼမ်ၼမ်လႄႈၼႆ သူင်ႇမဵတ်ႉတႃႇၵၼ်ႁႂ်ႈမႃးသုတ်ႇထမ်ႇမၸၵ်ႉၸႃႇ သုတ်ႇၵႂၢမ်းဝႆႈၽြႃးတြႃးသင်ႇၶႃႇ ၵူႈၸိူဝ်ႉၵူႈမဵဝ်းယဝ်ႉ ဝႆႈၽြႃးတိုင်ႇတိုင်ႇႁေႃး ဢထိထၢၼ်ႇ ပေႃးထုၵ်ႇလႆႈမိူဝ်းသွတ်ႇၽီသွတ်ႇၵူၼ်းၼႆၵေႃႈ ၸိူၵ်ႈဢၼ်ၶဝ်မတ်ႉ ဢၼ်လိူတ်ႈဢမ်ႇပေႃးဢမ်ႇလႆၼႆၵေႃႈ ႁႂ်ႈမၼ်းလူမ်မႃးသေၵမ်းၼႆၵေႃႈ ဢထိထၢၼ်ႇပွင်ၼိုင်ႈ လူမ်မႃးဢိတ်းၼိုင်ႈ ယင်းပႆႇၸၢင်ႈဢွၵ်ႇတိူဝ်ႉ မတ်ႉၵႅၼ်ႇၼႃႇလူင်။ ၸိူၵ်ႈမတ်ႉၵႂၢႆးၼၼ်ႉ ၵမ်းၼႆႉ ဢထိထၢၼ်ႇထႅင်ႈသွင်ပွၵ်ႈမႃးၼႆၵေႃႈ လူမ်မႃးထႅင်ႈပွၵ်ႈၼိုင်ႈ ယင်းပႆႇတိုတ်ႉဢွၵ်ႇတိူဝ်ႉ။ ၵမ်းၼႆႉမႃးၼႆႉ သမ်ႉမႃးသုတ်ႇတြႃး ၵူႈၸိူဝ်ႉၵူႈမဵဝ်း ၵႂၢမ်းၽြႃးပဵၼ်ၸဝ်ႈ ပၵထၽႃႇသႃႇၵေႃႈ ယဝ်ႉမူတ်းၶိုၼ်း ၵိုတ်းၸၼ်ၵႂၢမ်းၽြႃးၶႄႇၵေႃႈ ဢမ်ႇလႆႈဝႃႈ ဢဝ်လွင်ႈၽြႃးၶႄႇၼႆႉ ႁဝ်းၵေႃႈမႃးသုတ်ႇ ၼမေႃး တႆႇသိုဝ်ႉ တႆႇပုၺ်း ၵျူဝ်ႉၶူဝ် ၵျူဝ်ႉလင် ၵွင်းတႆး လႅင်ၵမ်း ၵွၼ်ႇသိူဝ်ႇ ဢိမ်ႇၽူႇသၵ်ႉ ၼမေႃးႁုၵ်း ၼမေႃးႁွပ်ႇ ၼမေႃးၸႅင်ႈ ၼမေႃးၵျူဝ်ႉၶူဝ် ၵျူဝ်ႉလင် ၵွင်းသီး ဢိမ်ႇၽူႇသၵ်ႉ ဝႃႈၼႆၼႃႇ။ ဝႃႈၵႂၢမ်းၶႄႇၵေႃႈၼႆမႃး ၵႂၢမ်းၶႄႇၼၼ်ႉ ပႄႉပိူၼ်ႈလူးၼႆၼႆၵေႃႈ ဢဝ်လူမ်ပႅတ်ႈလူၺ်ႈ ႁႂ်ႈဢွၵ်ႇမႃးလႄႈႁေ ၸိူၵ်ႈၵေႃႈလုတ်းပႅတ်ႈ ၵေႃႈၼႆ ၶႅမ်ႉၵေႃႈၼႆၶႃႈ သမ်ႉၽၵ်းတူသမ်ႉၸၢင်ႈဢွၵ်ႇ ၽၵ်းတူၼႆႉ ၵႅၼ်ႇၵႅၵ်ႉဢႃႈ မတ်ႉဝႆႉ ၵႅၼ်ႇၵႅၵ်ႉဢၼ်ၸူတ်းသေႃးဝႆႉ ပဵၼ်သၢမ်ထၢပ်ႈ သွင်သၢမ်ႁူၺ်ႇယဝ်ႉၼႃႇၼေႃႈ သမ်ႉမႆႉသမ်ႉၼႃတၢၼ်ႇၼႆႉယဝ်ႉၼႃႇ မၢၵ်ႇႁိၼ်ၵေႃႈသမ်ႉမုင်းဝႆႉ ၶၢင်ႈၵေႃႈသမ်ႉပဵၼ်မၢၵ်ႇႁိၼ်မူတ်း တၢင်းၼႂ်းပဵၼ်ၶီႈၵႂၢႆးမူတ်းဢႃႈ ၼွၼ်းၵေႃႈဢမ်ႇၸၢင်ႈၼွၼ်းတီႈလႂ် ၵတ်းၵတ်းသၼ်ႇသၼ်ႇ ၵမ်းၼႆႉမႃးၵေႃႈ ဢထိထၢၼ်ႇ ပုတ်ႉထပရင်ႇ ထမ်ႇမပရင်ႇ သင်ႇၶပရင်ႇၼႆၵေႃႈ ပေႃးထုၵ်ႇၵဝ်လႆႈသွတ်ႇၽီသွတ်ႇၵူၼ်း ထုၵ်ႇလႆႈဢွၵ်ႇထွင်ႇၼႆၼႆၵေႃႈ ႁႂ်ႈမၼ်းဢွၵ်ႇလီလီငၢမ်းငၢမ်းသေၵမ်းၼႆၵေႃႈ မၼ်းၸႂ်ႈပဵၼ်ႁူဝ်ႉလဵၵ်း မိူၼ်တင်းႁဝ်း ပေႃးႁူဝ်ႉလဵၵ်းတႄႉ တေဢမ်ႇဢွၵ်ႇလႆႈၵေႃႈ ၵႃႈၼၼ်ႉပဵၼ်ႁူဝ်ႉ မၼ်းပဵၼ်ၽၵ်းတူမႆႉၵေႃႈၼႆၼေႃႈ မၼ်းၵေႃႈတေယွၵ်း ပေႃးဝႃႈထွင်ႇၵေႃႈ မၼ်းထွင်ႇယွၵ်းၵႃႈ မၼ်းၸႂ်ႈထွင်ႇလီယူႇ။ လႄႈၵေႃႈ ႁႅင်းႁဝ်းၵေႃႈ သမ်ႉႁႅင်းၼႃႇ ႁႅင်းၽြႃးတြႃးသင်ႇၶႃႇ ႁႅင်းၵုသူဝ်ႇၵေႃႈ သမ်ႉၼမ် မၼ်းထုၵ်ႇတၢႆၼႂ်းၼၼ်ႉယူႇ။ ၶဝ်လႆႈဢၢၼ်ႇ ဢၢင်ႈႁႅမ်ႁဝ်းတၢႆၶမ်ၼၼ်ႉၼႃႇ။ ၵေႃႈၼႆမႃး ႁဝ်းၵေႃႈမႃးဢီး ၼၼ်ႉၼႃႇ ဢထိထၢၼ်ႇၼႆႉ မႃးဢီးၵေႃႈ ဢဝ်လူမ်ႉၵမ်းလဵဝ် ၽၵ်းတူၼႆႉတႄႉ မၼ်းငၢတ်ႈတီႈၵၢၵ်ႇသေႃးမၼ်းတႄႉ ဢမ်ႇလုတ်းၼႃႇ။ ဢၼ်သွင်ႁိမ်းမၼ်းၼႆႉ ဢၼ်ပိူၼ်ႈႁွင်ႉဝႃႈၼၼ်ႉ လဵၵ်းဢၼ်တိတ်းမၼ်း ႁိမ်းမၼ်း ဢၼ်ၼွတ်ႉ ဢူႈလိင်ႇ ဢၼ်ပိူၼ်ႈသႂ်ႇၸိူဝ်းၼႆႉၼႃႇ ပဵၼ်တွင်းဢႃႈ ယၢဝ်းၼႃ ပေႃးပဵၼ်တႄႉၼႆႉ သွင်ငွၵ်းမိုဝ်းပၢႆယူႇ။ ၸိူဝ်းၼႆႉ လုတ်းပႅတ်ႈတႄႉ တဵင်သႂ်ႇၵူႈႁူဝ် ဢၼ်ပိူၼ်ႈယိပ်းလၢပ်ႇယိပ်းလႅဝ်း မၢၵ်ႇၵွင်ႈဢၼ် ၸိူဝ်းၼႆႉတႄႉ ပေႃးၶႂ်ႈလၼ်ႇသႂ်ႇၶဝ်ယူႇ တဵင်သႂ်ႇႁူဝ်ၵူၼ်းပႂ်ႉယၢမ်းၼၼ်ႉၼႃႇ။ ၶဝ်ၵေႃႈဢမ်ႇၸၢင်ႈႁႂ်ႈၵူၼ်းဢႅၼ်ႇလႅၼ်ႈပၢႆႈၼႆတႄႉ ဢမ်ႇၸၢင်ႈဝႃႈၼႃႇ။ ၽိူဝ်ႇဢွၵ်ႇမႃးလႆႈၼႆၵေႃႈ ႁဝ်းသမ်ႉမီးလိၵ်ႈလွတ်ႈ ၸဝ်ႈသင်ႇၶရႃႇၸႃႇမိူင်းၼႆႉ ပေႃးသမ်ႉပၼ်ဝႆႉ ႁဝ်းၵေႃႈလိုမ်းၸူၵ်းဢဝ်လိၵ်ႈၼၼ်ႉ မၼ်းၸၢင်ႈၸူၵ်းၼႆႉ ပိူၼ်ႈမတ်ႉမိုဝ်းဢၼ်တၢင်းၼၼ်ႉၼႃႇ။ ၵမ်းၼႆႉမႃးၵေႃႈ ၸူၵ်းလိၵ်ႈၼႄပၼ်ၶဝ်ၼႆလူး သူဢၢၼ်ႇတူၺ်းလိၵ်ႈလူး ၼႆ သင်ႇၶရႃႇၸႃႇ ၶုၼ်ႁေႃၶမ်းမိူင်းၶဝ်ၼႆႉ ၼပ်ႉယမ်ႁဝ်းၸိူဝ်းၼႆႉ ႁဝ်းၵေႃႈမႃးပိဝ်သႃႇသၼႃႇ မႃးၽႃႇဝၼႃႇၵေႃႈ ဢမ်ႇၸႂ်ႈမႃးႁႅင်းၼႆ ၶဝ်မႃးၼႆႉၵၼ်လၢႆးၵၼ် မႃးၵၼ်တေႃႇႁဵတ်းၵၼ်လႃႈၼႆ ဢဝ်ႁူဝ်မႃးသုတ်ႉတိၼ်ႁဝ်း မႃးၼူမ်တိၼ်ႁဝ်းဢႃႈ ၵမ်းၼႆႉမႃးၵၼ်တေႃႇၶႃႈ ယႃႇပေပၼ်တူတ်ႈပၼ်တၢမ်ႇသေၵမ်းၼႆ ၶဝ်ၵေႃႈဢဝ်မႃးသူင်ႇမိူင်းၵတ်းမၼ်းတူဝ်း မႃးသူင်ႇမိူင်းပုၵ်ႉၶလႃးႁေ သမ်ႉမႃးသူင်ႇမိူင်းၵတ်းမၼ်းတူဝ်းႁေ ၼႆၵေႃႈ ၵမ်းၼႆႉမႃးၵေႃႈလႆႈ သူင်ႇပၼ်ၶၢဝ်ႇပၼ်ငၢဝ်းမႃးမိူင်းထႆးသမ်ႉ ၸဝ်ႈသင်ႇၶႃႇၶဝ်တင်းသဵင်ႈၼႆၵေႃႈ တင်းတၵႃႇႁၼ်ၽိတ်ႈပၢင်းပွၵ်ႈမႃး ႁဝ်းၵေႃႈယူႇလီၵိၼ်ဝၢၼ် ပဵၼ်ၶေႃႉပဵၼ်ယွမ်ႁေ ပဵၼ်ၶႆႈၼၢဝ်ၼူၵ်ႉၼၢဝ်ယုင်း ၸႂ်ႈၶႆႈၼၢဝ်ၼူၵ်ႉ မိူၼ်ၸိူင်ႉၸဝ်ႈမုၼိၼႆႉ ၶူၼ်လူၼ်ႇၸႃႉၼႃႇ ၼၼ်ႉၼႃႇ တႄႉၶူၼ်မၼ်းလူၼ်ႇၼႆၼေႃႈ သင်ႇၵၢၼ်းမၼ်းယင်းမီးယူႇ ၵမ်းၼႆႉမႃးၵေႃႈ လႆႈပဵၼ် လႆႈပဵၼ်လိူၼ်ၼေႃႈ ပွၵ်ႈမႃးလႆႈပဵၼ်လိူၼ်ပၢႆ ပဵၼ်ၸဵပ်းပဵၼ်ၶႆႈပဵၼ်ၼၢဝ် ၵတ်းၵတ်းသၼ်ႇသၼ်ႇ ၵွပ်ႈပိူဝ်ႈမိူင်းမၼ်းသၼ်ႇၼႆႉ မိူင်းၵတ်းမိူင်းၼၢဝ် သမ်ႉမႃးမိူင်းႁဝ်းသမ်ႉမႆႈ ပွၵ်ႈမႃးသမ်ႉလႆႈ ပဵၼ်ၶႆႈပဵၼ်ၼၢဝ် ႁၢႆသေယဝ်ႉ ဢသၢၵ်ႈလႆႈ 21 ယၢင်ႈၶဝ်ႈမႃးယဝ်ႉၼႆၵေႃႈ 21 ယၢင်ႈၶဝ်ႈမႃး ယဵပ်ႇၶဝ်ႈမႃးၼႆႉ ႁဝ်းၵေႃႈလႆႈပူတ်ႇ လႆႈပဵၼ်ၸဝ်ႈၸၢင်းၼႃႇ ယၢပ်ႇၸၢင်း ယၢပ်ႇၸၢင်း မိူဝ်ႈသင်ဝႃႈ တေမႃးယၢပ်ႇတီႈမိူင်းၽူင်း မႄႈဢွၵ်ႇလူင်ၶဝ်သမ်ႉ ဢသၢၵ်ႈလႆႈ 93 ပီ သမ်ႉ သဵင်ႈၵႂႃႇလူႉၵႂႃႇတီႈၵဵင်းမႆႇၼၼ်ႉ မၼ်းၵေႃႈပၢင်းဝႆႉ ၵေႃႈလႄႈမိူဝ်းမႅတ်ႉတႃႇမၼ်း မႄႈယႃႈၶမ်းပႅင်း ႁဝ်းၵေႃႈလႄႈမိူဝ်း ယၢပ်ႇၸၢင်းတီႈဝဵင်းၵဵင်းမႆႇႁေ ယဝ်ႉသမ်ႉမႃးယၢပ်ႇတီႈမိူင်းမၢၼ်ႈ မိူင်းတႆးႁဝ်းၼႆႉထႅင်ႈ ၶူးဝႃးသႅင်လႃႈ သင်ႇၶၼႃႇယၵ သမ်ႉမႃးပဵၼ်ဢုပၸေႇႁဝ်းထႅင်ႈ လႆႈဝႃႈ ပဵၼ်မုၼ်ၸဝ်ႈထႆးၵေႃႈပဵၼ် မုၼ်ၸဝ်ႈမၢၼ်ႈၵေႃႈပဵၼ် တေဝႃႈၼူၵ်ႉၵေႃႈမီးႁူ တေဝႃႈၼူၵေႃႈမီးပိၵ်ႇ ဢၼ်ဝႃႈၼၼ်ႉၼႃႇ ပဵၼ်ဢီႈသင်ဢေႈ တၢၵ်ႇလူၺ်ႈလူး ၼူၵ်ႉၵေႃႈမီးႁူ တေဝႃႈၼူၵ်ႉၵေႃႈမီးႁူ တေဝႃႈၼူၵေႃႈမီးပိၵ်ႇဢႃႈ ပဵၼ်မႅင်းဝိင်ႇ မႅင်းဝိင်ႇၼၼ်ႉၼႃႇ ပဵၼ်ႁဝ်းၼႆႉၵမ်းလဵဝ်ဢႃႈ။ ၵမ်းၼႆႉမႃးၼႆႉ ႁဝ်းၵေႃႈသမ်ႉလႆႈမႃး ပိဝ်သႃႇသၼႃႇၼႆႉ မႃးယူႇ လႆႈမႃးယူႇမိူင်းမၢၼ်ႈမိူင်းတႆးႁဝ်းႁိုင် လႆႈ 25 26 ပီ 25 ပီၼႆႉ ယူႇ ၸရၢင်းတီႈပိူၼ်ႈဝႃႈပဵၼ်ၸရၢင်းၵူၼ်းထႆးၵေႃႈ ပၢတ်ႉသပွတ်ႉမိူင်းထႆးၵေႃႈလႆႈ ပၢတ်ႉသပွတ်ႉမိူင်းမၢၼ်ႈၵေႃႈလႆႈ ပၢတ်ႉသပွတ်ႉမိူင်းပူႇထၢၼ်ႇၵေႃႈပိူၼ်ႈပၼ် ပၢတ်ႉသပွတ်ႉမိူင်းၶႄႇပိူၼ်ႈၵေႃႈယင်းပၼ်ၼႃႇ ၼမ်ၸႂ်ဢိူဝ်ႈ ဢဝ်မၼ်းလွတ်ႈဝႃႈ။ ၵမ်းၼႆႉမႃးၼႆႉၵေႃႈ လႆႈမႃးပဵၼ်ယၢပ်ႇၸၢင်းသေယဝ်ႉ ၼႆႉၵေႃႈ ၶဝ်ႈဝႃႇၶဝ်ႈသႃ မႃးၶဝ်ႈဝႃႇသႃမိူင်းၽူင်း ၶဝ်ႈဝႃႇသႃမိူင်းၽူင်း ဝႃႇထူၼ်ႈၼိုင်ႈ ၶဝ်ႈမိူင်းၽူင်း ဝႃႇထူၼ်ႈသွင် မိူင်းၽူင်း ထူၼ်ႈသၢမ် မႃးယူႇတီႈထၢတ်ႈၼူၼ်းလိူင်း ထူၼ်ႈသီႇၵေႃႈ ယူႇတီႈထၢတ်ႈၼူၼ်းလိူင်းမိူင်းၽူင်း ထူၼ်ႈႁႃႈ ထူၼ်ႈႁူၵ်းၵေႃႈ ယူႇတီႈၼၼ်ႈၼႃႇ။ ဢၼ်ႁဝ်းဝႃႈ ၸီႇပိၵ်ႉမႃးၼႆႉတႄႉ ဢမ်ႇလၢတ်ႈၵႂၢမ်းသၢမ်လိူၼ်မႃး တႄႇမိူဝ်ႈဢသၢၵ်ႈႁဝ်းလႆႈ 23 ပၢႆ 24 ၼႃႇ ႁဝ်းတင်ႈတႄႇၼၼ်ႉမႃးၼႃႇ ဝႃႇထူၼ်ႈသီႇမႃး လမ်ႇလပ်းၶပ်ႉၸႅၼ်ႇမႃး ပေႃးၶႂ်ႈလိုမ်းဢႃႈၼေႃႈ ဝႃႇၼႆႉၵေႃႈ ပေႃးၶႂ်ႈလိုမ်းႁေ ဝႃႇထူၼ်ႈၼိုင်ႈ ယူႇမိူင်းၽူင်း တီႈၵျွင်းၽြႃးၼွၼ်း ဝႃႇထူၼ်ႈသွင် ဝႃႇထူၼ်ႈသွင် ယူႇတီႈၵျွင်းထၢတ်ႈၼူၼ်းလိူင်း မိူင်းၽူင်း တီႈၸမ်ၽင်ႇၼမ်ႉၶွင်ၼၼ်ႉ တီႈၸမ်မိူင်းလၢဝ်း မိူင်းမၢၼ်ႈ မိူင်းတႆးၼၼ်ႉ ဝႃႇထူၼ်ႈသၢမ်ၵေႃႈ ယူႇတီႈႁူဝ်ႁူၺ်ႈ တီႈႁဝ်းသၢၼ်ၽြႃးဢိၼ်းသၢၼ်ၼၼ်ႉ ဝႃႇထူၼ်ႈႁႃႈၵေႃႈ ယူႇတီႈၵွင်းလွႆပဝ်း တီႈႁိမ်းထၢတ်ႈၼူၼ်းလိူင်းၼၼ်ႉ ဝႃႇထူၼ်ႈႁူၵ်းၼႆႉၵေႃႈ ယူႇတီႈထမ်ႈႁူၺ်ႈလင်း တီႈဝၢၼ်ႈမူးသိူဝ်း ၸၵ်ႉၵူႇ ႁူဝ်ၼမ်ႉၶွင် တၢင်းၵႂႃႇမိူင်းသိပ်းသွင်ပၼ်းၼႃး ဝႃႇထူၼ်ႈၸဵတ်း ယူႇတီႈၼၼ်ႈ ဝႃႇထူၼ်ႈပႅတ်ႇ ဝႃႇထူၼ်ႈပႅတ်ႇၼႆႉ မႄႈႁဝ်းတၢႆဢႃႈ ၼၢင်းသႅင်လႃႈၼႆႉ ပဵၼ်ဝႃႇထူၼ်ႈၵဝ်ႈၵွၼ်ႇႁွႆး မႄႈၼၢင်းသႅင်လႃႈၼႆႉ တၢႆၵႂႃႇ လုၵႂႃႇယဝ်ႉၼႆ လႆႈလုမ်းလႃးပၼ်မၼ်း ဝႃႇထူၼ်ႈ 10 ၼႆႉ မႃးၶဝ်ႈဝႃႇတီႈ ထမ်ႈၽြႃးပၢတ်ႇၽႃၸၢင်ႉ တီႈၼႄႇၸပ်းမိူင်းၶႄႇ သိပ်းသွင်ပၼ်းၼႃး ဝႃႇထူၼ်ႈ 11 ယူႇတီႈၼၼ်ႈ ဝႃႇထူၼ်ႈ 12 သမ်ႉၸႂ်ႉမိူဝ်းၶဝ်ႈပႃႇမႆႉ မႃးဝူၼ်ႇတႃႇတီႈလွႆသဝ်မိူင်းထႅင်ႈဢၼ်ၼႆႉ ယင်းပႆႇလၢပ်ႇတိူဝ်ႉၼႆႉ သမ်ႉယူႇထႅင်ႈမိူင်းပူႇထၢၼ်ႇၼၼ်ႉတႄႉ ၶုၼ်ႁေႃၶမ်းပိူၼ်ႈၼပ်ႉယမ်ပဵၼ်ပုတ်ႉထၽႃႇသႃႇ ပဵၼ်မႁႃႇယႃႇၼသေတႃႉၵေႃႈ ၶဝ်ၵေႃႈပဵၼ်ပုတ်ႉထၽႃႇသႃႇ ယုမ်ႇယမ်ႁဝ်း မိူဝ်ႈ 600 ပီပူၼ်ႉမႃးၼႆႉ ႁဝ်းလႆႈပဵၼ်ၵူၼ်းမိူင်းၶဝ် ၶဝ်ၵေႃႈၼပ်ႉယမ်ႁဝ်း ၶဝ်ၵေႃႈယုမ်ႇယမ်ႁဝ်း ၵေႃႈလႆႈၵႂႃႇယူႇတီႈၼၼ်ႈႁေ လႆႈ 8 လိူၼ်ၼႆႉ ပွၵ်ႈၶိုၼ်းမႃး ယဝ်ႉၵေႃႈ ဝႃႇထူၼ်ႈ 13 ၶိုၼ်းမႃး ဝႃႇထူၼ်ႈ 14 ၵေႃႈၼႆ လိုမ်းၵႂႃႇ မႃးၶဝ်ႈဝႃႇသႃ တီႈထမ်ႈၽြႃးပၢတ်ႇၽႃၸၢင်ႉ မိူင်းႁႄႉမိူင်းၶၼ် မီးၸၢၵ်ႈတေႃႇၽြႃးပဵၼ်ၸဝ်ႈ 15 ၶဝ်ႈမႃးၶဝ်ႈဝႃႇသႃသႅၼ်ဝီ 16 ၼႆၵေႃႈ ၶဝ်ႈဝႃႇသႃသႅၼ်ဝီ ၼႆၵေႃႈ တူၵ်းမႃးမိူဝ်ႈၼႆႉ ၸင်ႇလႆႈမႃးမိူင်းၼၢႆး မႃးမႅတ်ႉတႃႇတြႃးၵၼ်ၼႆၼႆၵေႃႈ ၶႅၼ်းတေႃႈႁူမ်ၸူမ်းပၼ်ႁႂ်ႈလႆႈ ယူႇလီၵိၼ်ဝၢၼ် ၵတ်းယဵၼ်သၢမ်းသႃႇ ၼႃႇၽေးၵၢင်းၼၼ်ႇၵၢင်း တၢင်းၸဵပ်းယႃႇလႆႈ တၢင်းၶႆႈယႃႇမီး လႆႈတုင်းလႆႈထွမ်ႇၼႆၵေႃႈ ဢၼ်လီဢဝ်ၵေႃႈဢဝ် ဢမ်ႇလီဢဝ်ၵေႃႈဢဝ်ပႅတ်ႈႁေ ဢၼ်ၸဝ်ႈမုၼ်ၸုမ်ႉမႅတ်ႉတႃႇတြႃးၸိူဝ်းၼႆႉ ပဵၼ်သိုၵ်းပိုၼ်း ဢၼ်ၵႅပ်ႈၵႅပ်ႈၵွႆး ဢၼ်ဝႃႈၼမ်တႄႉ ၵၢၼ်ႁဵတ်းသႃႇသၼႃႇၼႆႉ မၼ်းၼမ် ၸိူဝ်းၼၼ်ႉ လွင်ႈၵၢၼ်လီၵၢၼ်မျၢတ်ႈ ဢွၼ်ၵၼ်ႁဵတ်းၵၢၼ်သၢင်ႈ ပေႃးထိုင်လႆႈၶၢမ်ႇဝူတ်ႈၶၢမ်ႇတၢမ်ႇ ယူႇတီႈလႂ်ၵေႃႈ ဢမ်ႇပူၼ်ႉလႆႈ တူၺ်းလူး ၸဝ်ႈမုၼ်ၸုမ်ႉၵႃႈၸူဝ်ႈ တီႈမႃးပဵၼ်ၸဝ်ႈမုၼ်ၸုမ်ႉၼႆႉ ယႃႇၸွတ်ႇယႃႇၸေး ဢၼ်ဝႃႈၼႃႇ ႁၼ်ၸေး ႁၼ်ၸွတ်ႇ ႁၼ်ၸွတ်ႇ ႁၼ်ၸေး ဢၼ်ဝႃႈၼၼ်ႉ ၼႄပၼ်သူ သၢၵ်ႈသေႇလုၵ်ႈလၢၼ် ဢၼ်လႆႈႁူႉလႆႈထွမ်ႇလႆႈငိၼ်းၼႆႉၵေႃႈ ၶႅၼ်းတေႃႈ မႃးတုင်းဝႆႉသေၵမ်း ႁွမ်မေႃတၢင်ႇမွၵ်ႇတၢင်ႇမႆႈ မီးၸိူင်ႉႁိုဝ်ၵေႃႈ ႁဝ်းလၢတ်ႈၸိူင်ႉၼၼ်။ ဢၼ်ၼႆႉၵေႃႈ ၶႅၼ်းတေႃႈ ႁႂ်ႈလႆႈတုင်းထွမ်ႇဝႆႉသေၵမ်း ႁႂ်ႈလႆႈပဵၼ်သဵင်လီသဵင်မျၢတ်ႈ ၸပ်းဢူၵ်းၸပ်းၸႂ် တေႃႇတႃႇႁွတ်ႈၸွတ်ႇထိုင်ဝဵင်းၶမ်း ဢၼ်ၼိပ်ႉပၢၼ်ႇဢၼ်ၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ လႆႈပဵၼ်သထေး သထေး မီးငိုၼ်းမီးၶမ်း မီးသိၼ်မီးထမ်း တမ်းႁွတ်ႈၼိပ်ႉပၢၼ်ႇ ၵုသူဝ်ႇၼႆႉ ပႆႇမီးၵေႃႈ ႁႂ်ႈမီးမႃး ၵုသူဝ်ႇၼႆႉ မီးယဝ်ႉၵေႃႈ သိမ်းသွင်ႇဝႆႉ ဢၵုသူဝ်ႇၼႆႉ ပႆႇမီးၵေႃႈ ယႃႇပၼ်မီး ဢၵုသူဝ်ႇၼႆႉ မီးယဝ်ႉ လၢင်ႉဢွၵ်ႇၸၢၵ်ႇဢူၵ်းၸၢၵ်ႇၸႂ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း လႆႈႁွတ်ႈၸွတ်ႇထိုင်ဝဵင်းၶမ်း ဢၼ်ၼိပ်ႉပၢၼ်ႇ ယႃႇႁၢင်ႉ ယႃႇႁၢတ်ႈ ယႃႇၵၢတ်ႈ ယႃႇၵၢင်း ၵူႈၶုၼ်ၵူႈၼၢင်း ႁႂ်ႈသိမ်းၸရၢင်း တင်းသူတင်းႁဝ်း ယႃႇလႆႈၵၢင်လႆႈမဝ်း ၼႂ်းလေႃးၵသင်ႇသရႃႇ ႁႂ်ႈလႆႈႁွတ်ႈၼိပ်ႉပၢၼ်ႇ သၼ်ႇတိသုၶ တီႈၵတ်းတီႈယဵၼ် တီႈဢမ်ႇမီးၽေးၶဵၼ်သေၵမ်း လူၺ်ႈတၢင်းၼွၼ်း ၼိပ်ႉပၢၼ်ႇၼ ပိတ်ႉသယေႃး ႁေႃးတု။ ၵမ်းၼႆႉ ၵူဝ်ထုၵ်ႇၼီႈၵၼ်ၼေႃႈ။ လူဝ်ႇဝႃႈ ဢပုမ်ႇၼူၵ်ႉၵဝ်ႉဢေႃႈယဝ်ႉ၊ ဢပုမ်ႇၼူၵ်ႉၵဝ်ႉဢေႃႈ၊ ဢပုမ်ႇၼူၵ်ႉယၢင်းႁေၵေႃႈယဝ်ႉၼႃႇ။ ၵမ်းၼႆႉ ယၢတ်ႇၼမ်ႉလူး ၼမ်ႉယၢတ်ႇထမ်းမီးလႂ်။ ဢဝ်မႃးလႄႈ ၶႃႈပီႈ။ ၽြႃးၼႆႉ ႁူႉၸႂ်ဢေႃႈ၊ ၽြႃးၼႆႉ ပဵၼ်ၸဝ်ႈသၢင်ႇၼႃႇ။ ပေႃးၵႂႃႇမိူင်းၵဵင်းမႆႇ မိူင်းယူၼ်းၼႆႉ ၽြႃးၼွႆႉ ၽြႃးလူင် ဢၼ်ဝႃႈၼႃႇ။ ၽြႃးတႄႉ မီးမိတ်ႈၵူၺ်း ဢိူဝ်ႈ ၸဝ်ႈ ဢၼ်ဝႃႈၼၼ်ႉ။ ၽြႃးၼွႆႉ ၽြႃးလူင်ၼႆႉ ၽြႃးပီႈၼွႆႉၼႃႇ။ တၢင်းႁဝ်းပဵၼ်ၸဝ်ႈသၢင်ႇလူင် ၸဝ်ႈသၢင်ႇဢွၼ်ႇၼၼ်ႉၼႃႇ။ မီးၽြႃးတႄႉ မီးမိတ်ႈၵူၺ်း ဢိူဝ်ႈ ၼႆ။ မၼ်းပွင်ႇၵၼ်ၼႃႇ။ တႄႉတႄႉၵေႃႈ ပဵၼ်ၵႂၢမ်းတႆး တူႇလၽႃႉ တူႉၼႆႉ မၼ်းပဵၼ် တူႉၸဝ်ႈၼႆႉ ပဵၼ်မုၼ်ၸဝ်ႈၼၼ်ႉၼႃႇ။ ၸိူင်ႉၼၼ်ၼႆႉ ႁဝ်းတေၶႂ်ႈၼႄပၼ် သၢၵ်ႈသေႇဝုတ်ႉထု ၽြႃးပဵၼ်ၸဝ်ႈ ၵိူတ်ႇပဵၼ်ပူၶမ်းမီးၼိုင်ႈ။ မိူဝ်ႈယၢမ်းၼၼ်ႉ မိူဝ်ႈလၢႆသႅၼ်ၵမ်ႇၽႃႇ ပွင်းပူၼ်ႉမႃးၼၼ်ႉ မီးၼွင်ၼမ်ႉတီႈၼိုင်ႈ ပဵၼ်တိုၼ်းၼမ်ႉၼွင်ၵႂၢင်ႈယႂ်ႇ ပဵၼ်တီႈၵတ်းတီႈယဵၼ် မီးပူၶမ်းႁေ မီးပႃၶမ်း ပႃငိုၼ်း ပႃဢွၼ်ႇ ပႃတႅပ်း ပႃတွင် ပႃသႅင်ႇသႅပ်ႇ ပႃတႅပ်း ပႃတွင် ပႃလုၵ်း ပႃၵေႃႇ ပႃမုင်း ၸိူဝ်းၼႆႉ ၼမ်ၼႃႇ ယူႇၸွမ်းၵၼ်ၼေႃႈ။ ပေႃးၶႂ်ႈၶိူဝ်းပႃ သမ်ႉၶႂ်ႈယၢၵ်ႇပႃထႅင်ႈယဝ်ႉ ပေႃးယႃႇပေၶႂ်ႈယၢၵ်ႇၼႃႇ။ ယႃႇပေဝႃႈ တၢင်းၵႂႃႇဝတ်ႉပေႃးမွင် တၢင်းၵႂႃႇၵျွင်းပေႃးလိူမ်ႈ ၸႂ်ႈ တၢင်းၵႂႃႇဝတ်ႉပေႃးမွင် တၢင်းၵႂႃႇၼွင်ပေႃးလိူမ်ႈ ယႃႇပေႁဵတ်းၸိူင်ႉၼၼ်ၼႃႇ။ ႁႂ်ႈလႆႈႁဵတ်းလီႁဵတ်းငၢမ်းၼေႃႈ။ တၢင်းၵိၼ်တႄႉ ဢမ်ႇၸၢင်ႈဝႃႈ တၢင်းၵိၼ် တၢင်းမၵ်ႉၽႃမၵ်ႉမၼ်း ဢမ်ႇၸၢင်ႈဝႃႈ တၢင်းၼူၵေႃႈၼူတႆႇ တၢင်းၼႆႇၵေႃႈၼႆႇတဵဝ်း ဢမ်ႇၸၢင်ႈၸိုဝ်ႈ။ ယႃႇပေႁဵတ်းၼမ် ၵၢၼ်ပၢပ်ႇၵၢၼ်မိူင်း ႁဵတ်းဢၼ်လႂ်ၵေႃႈလႆႈၼၼ်ႉၼႃႇ။ တေႃႇပီႈၼွင်ႉႁဝ်း သႂ်ႇၸိူဝ်ႉႁိူဝ်ႇၶႆႇႁဝ်းၵေႃႈ ယင်းၵူဝ်တၢႆ။ တေႃႇၵႆႇယူႇၼႂ်းႁိူၼ်းႁဝ်းၵေႃႈ ယႃႇပေယၢပ်ႇ ယႃႇပေယၢပ်ႇၵဝ် ယႃႇပေယၢပ်ႇၵဝ်ၼႆ ၼႆယင်းဝႃႈၼႃႇၼေႃႈ။ ၵူပ်းၶဵတ်ႇၸိူဝ်းၼႆႉ ယူႇၼႂ်းႁူးၼႆႉၵေႃႈ တၢႆယွၼ်ႉသူပ်းၶဝ်ၼႆႉ ၸွၵ်းဢႅပ်း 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 ပိူၼ်ႈမႃးၸွၵ်းဢႅပ်းတႄႉတႄႉၼႃႇ။ ၵူပ်းလူင်ၵေႃႈ သမ်ႉမႃးၸွၵ်းဢုပ်ႉ ၸွၵ်းဢုပ်ႉ ၸွၵ်းဢုပ်ႉၼႆၼႃႇ။ တုမ်ႈဢုပ်ႉ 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 ပိူၼ်ႈမႃးတုမ်ႈဢုပ်ႉတႄႉတႄႉၼႃႇ။ ပေႃးၶဝ်ယဵၼ်ယဵၼ်ယူႇဝႆႉၵေႃႈ ပိူၼ်ႈၵေႃႈဢမ်ႇႁႅမ်ၶဝ်ၵေႃႈလႆႈ။ တႆးႁဝ်းၵေႃႈ ယူႇယဵၼ်ယဵၼ်ဝႆႉ ပိူၼ်ႈယႃႇပေမေႃး ယႃႇပေၽိတ်းပီႈၼွင်ႉမၢၼ်ႈၼႃႇ၊ မၢၼ်ႈယႃႇပေၽိတ်းပီႈၼွင်ႉတႆးၼႃႇ၊ လူဝ်ႇမီးၸႂ်ႁၵ်ႉၵၼ်ၼႃႇ။ ပေႃးႁဝ်းဢုၼ်ႇဢုၼ်ႇမေႃးမေႃးၼႃႇ ၽႅဝ်တႄႉၵေႃႈ ပိူၼ်ႈၵေႃႈဢဝ်ႁဝ်းၵႂႃႇၸွၵ်းဢုပ်ႉၵေႃႈၼႃႇ။ ယႃႇႁဵတ်းၼၼ် မီးၸႂ်မဵတ်ႉတႃႇၼိူဝ်ၵၼ်သေၵမ်း။ ဢၼ်ၼႆႉ ပၼ်သတိတြႃး ပေႃႈမႄႈႁဝ်းၶဝ်။ ယဝ်ႉၵေႃႈသမ်ႉ တေၶႂ်ႈၼႄပၼ် ၽြႃးပဵၼ်ၸဝ်ႈႁဝ်း ယူႇတီႈၼွင်တီႈၼၼ်ႈ ဢလိူင်ႇဢလႄႈ သမ်ႉမီးၸဝ်ႈမျၢတ်ႈတူဝ်ၼိုင်ႈမႃးဝႃႈ ဢေႈ ၸဝ်ႈမျၢတ်ႈၵမ်သိၼ်ဝႃႈ ၸဝ်ႈမျၢတ်ႈၵမ်သိၼ်မၼ်ႈဝႃႈ ၸဝ်ႈသိၼ်ႁိူင်းဝႃႈ ၸဝ်ႈသိၼ်မျၢတ်ႈဝႃႈ ၸဝ်ႈသိၼ်ႁိူင်း ယူႇၸွမ်းၸဝ်ႈယွတ်ႈသိုၵ်းပုၼ်ႉလူး ယူႇမႄႈႁွင်ႈသွၼ်ပုၼ်ႉၼႃႇ ယူႇတီႈလွႆတႆးလႅင်းၶဝ် ယင်းႁူႉၼႃႇ ယင်းႁေႃႈၵႃးမိူဝ်းၽႅဝ်မိူင်းၽူင်းပုၼ်ႉၼႆႉ ၸဝ်ႈသိၼ်ႁိူင်းမၼ်းႁိူင်းလႆႈယဝ်ႉဝႃႈ မိူဝ်ႈၶိုၼ်း မိူဝ်ႈဝႃး ၸဝ်ႈယေႇသွမ်းသြႃႇတေႃႇၼႆဝႃႈ ဝၢႆးလိုၼ်းမႃး ၵၢင်ၶိုၼ်းမႃး ပတ်ႉႁူတ်ႇၼၼ်ႉၼႃႇ ႁဝ်းဢမ်ႇၶႂ်ႈၸိုဝ်ႈပိူၼ်ႈၼေႃႈ။ ၼႆႉ တၢင်းပၢၵ်ႇၽႂ်ၵႂႃႇမၼ်းၵေႃႈ ၸဝ်ႈသိၼ်ႁိူင်းပဵၼ်ပီႈၼွင်ႉႁဝ်းၵေႃႈလႆႈ ၵူၺ်းၵႃႈ မၼ်းၵႂႃႇၵေႃႈလႆႈ မၼ်းၸင်ႇႁိုဝ် မၼ်းပႅပ်ႉၽုင်းၵၼ် တီႈပဵၼ်တီႈၼၼ်ႉၵႃႈ ၸဝ်ႈဝုၼ်းၸုမ်ႉတႄႉ ပဵၼ်ၸဝ်ႈတူၼ်ၼႅတ်ႈၵူၺ်း ၸဝ်ႈမျၢတ်ႈ ဢၼ်ၼႆႉၵေႃႈ ၸဝ်ႈမျၢတ်ႈၵေႃႈဝႃႈ ၸဝ်ႈမျၢတ်ႈပၼ်ႇၼိုင်ႈမႃးဝႆႉၼႆ ၵေႃႈၼႆ မႃးတီႈလႂ်ဝႃႈ ၼႆၵေႃႈ မၼ်းၵေႃႈပဵၼ်ၼူၵ်ႉယၢင်းမႃး မၼ်းပဵၼ်ၼူၵ်ႉယၢင်းမႃး ၵိူတ်ႇပဵၼ်ၼူၵ်ႉယၢင်း ၸုၵ်းၶႃလဵဝ်လႄႈ ပူၵ်းၶေႃးၵုင်း ၵႃႇၵႃႇႁႂ်ႈၼၼ်ႉၼႃႇ ၸုၵ်းၶႃၶွၼ်လဵဝ်ႁႂ်ႈယူႇ ပႂ်ႉၽင်ႇၼွင်။ ဢလိူင်ႇဢလႄႈ သမ်ႉၽင်ႇၼွင် ၼွင်ဢၼ်ၼၼ်ႉ သမ်ႉပဵၼ်ၶိင်ႇႁႅင်ႈၼႃႇၼေႃႈ ၼွင်သမ်ႉႁႅင်ႈ ႁႅင်ႈၵႂႃႇတိၵ်းတိၵ်း။ ၼႆၵေႃႈ ပဵၼ်ပႃဢွၼ်ႇပႃဢိတ်းၼႆႉ ၸႃႉတၢႆၵေႃႈတၢႆၵႂႃႇ ႁႅင်ႈၵႂႃႇတိၵ်းတိၵ်း။ ဢေႃႈ ၼူၵ်ႉယၢင်းမႃးၸုၵ်းပႂ်ႉတီႈၼၼ်ႈ မၼ်းၵေႃႈ ပူၵ်းၶေႃးမၼ်းပႂ်ႉငွႆးတူၺ်း လပ်းတႃမိုၼ်းတႃ ႁဵတ်းၵႅင်ႈလပ်းတႃမိုၼ်းတႃ ၸုၵ်းၶႃၶွၼ်လဵဝ်ၼႃႇ။ ၼူၵ်ႉယၢင်းၼႆႉ မၼ်းၸၢင်ႈၵႆႉႁဵတ်းလူး ၸုၵ်းၶႃၶွၼ်လဵဝ်ယူႇ လပ်းတႃမိုၼ်းတႃတူၺ်းၵႃႈၼႆႉမႃး ပႃလူင်တူဝ်ၼိုင်ႈမႃးလွမ်တူၺ်းၼႃႇၼေႃႈ။ ပႃလူင်တူဝ်ၼိုင်ႈမႃးလွမ်တူၺ်းၼႃႇ။ မိူဝ်ႈၼၼ်ႉၼႃႇ ပႃလႄႈၼူၵ်ႉယၢင်းၵူၼ်းၸိူဝ်းၼႆႉၵေႃႈ လၢတ်ႈတေႃႇၵၼ်ၼေႃႈ၊ တူၼ်ႈမႆႉတူၼ်ႈတွၵ်ႇၵေႃႈ မေႃလၢတ်ႈတေႃႇၵၼ်ၼႃႇ၊ ယႃႇပေၽၼ်းၵေႃႈလႄႈ ၵဝ်ၸဵပ်းၼႆၼႃႇ။ တူၼ်ႈမႆႉၵူႈပွၵ်ႈ မိူဝ်ႈၵၢပ်ႈပၢၼ် မိူဝ်ႈၵမ်ႇၽႃႇၵႂႃႇၸၢတ်ႈတင်ႈတႄႇၼၼ်ႉ ၵေႃႈလႆႈမႃး ပႃလူင်တူဝ်ၼိုင်ႈ ပႃၵေႃႇၼၼ်ႉၼေႃႈ၊ ႁူဝ်မၼ်းၵေႃႈ ပုၵ်းလုၵ်းလူင် ဢွၵ်ႇမႃး မႃးထၢမ် မႃးဢႃႇသူပ်းထၢမ် ၸဝ်ႈပဵၼ်ၽႂ် ယူႇတီႈၼႆႈ ၼႆဝႃႈ။ ႁဝ်းပဵၼ်ၸဝ်ႈမျၢတ်ႈ ႁဵတ်းလႆႈၸုၵ်းၶႃၶွၼ်လဵဝ် ၼႆဝႃႈ။ ႁဝ်းပဵၼ်ၸဝ်ႈမျၢတ်ႈ ၸုၵ်းၶႃၶွၼ်လဵဝ် ၵမ်သိၼ်ၵမ်ထမ်း ႁဵတ်းၵႅင်ႈႁႆႈသုတ်ႉႁႆႈသၼ်ႇၵၼ် ၼူၵ်ႉယၢင်းၵူၼ်းၼၼ်ႉၵေႃႈ ႁႆႈ ႁဵတ်းႁႂ်ႈသီႁူသီတႃ ၵႅင်ႈၼမ်ႉတႃယွႆႈ မိူၼ်ၸိူင်ႉႁဝ်းဢဝ်ၼမ်ႉ ႁဝ်းဢဝ်ယႃၽယွင်းသုၵ်ႉသုၵ်ႉတႃ ဝႃႈၸူးမႄႈႁဝ်း ဝႃႈပိူၼ်ႈဝႃႈပဵၼ်ႁဝ်းၵမ်းလဵဝ်ဢႃႈ။ လႄႈၵေႃႈ ႁဵတ်းၵႅင်ႈႁႆႈသုတ်ႉႁႆႈသၼ်ႇ ႁဝ်းဢိၼ်းလူသူ ပေႃးၸုၵ်းၶႃသွင်ၶွၼ်ၼႆႉ ၼင်လိၼ်မိူင်းတိၼ်လူမ်ႇပႅတ်ႈလႄႈ ၽိုၼ်ႉတၢင်းတႂ်ႈပဵၼ်တၢင်းၼိူဝ် မၢၵ်ႇၶိူဝ်ပဵၼ်မၢၵ်ႇႁႅင်ႈ ၼႆဝႃႈ။ မၼ်းလႆႈၼႆဝႃႈ ၼွင်ၼမ်ႉသူတေႁႅင်ႈမူတ်း သူတေတၢႆပႅတ်ႈမူတ်းတင်းမိူင်းသူၼႆႉၵိုၼ်း ၼႆဝႃႈ။ လႆႈၵေႃႈ ပေႃးပဵၼ်ၶၢမ်ႇပဵၼ်ၸဝ်ႈမျၢတ်ႈၼႆလႄႈ ၸုၵ်းၶႃၶွၼ်လဵဝ် ဢိၼ်းလူသူၼႃႇ ႁဵတ်းၵႅင်ႈႁႆႈ ႁိုဝ်ႉ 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 ၼႆၵေႃႈလႃႈ။ ၵေႃႈလႆႈမႃးၵေႃႈ ႁဵတ်းၵႅင်ႈႁႆႈ သီႁူသီတႃ ၼမ်ႉတႃယွႆႉ ႁဵတ်းယဝ်ႉၼႆၵေႃႈ ပေႃးၼၼ်တေႁိုဝ်လႃႇ ၸဝ်ႈသူၶႂ်ႈမိူဝ်းယူႇၼွင်ၵတ်းၼွင်ယဵၼ် ၼမ်ႉတိုၼ်းသႂ်ၵတ်းၵတ်းယဵၼ်ယဵၼ်မီး ၶႂ်ႈမိူဝ်း ၼႆဝႃႈ။ ပေႃးၶႂ်ႈမိူဝ်း ႁဝ်းတေဢွၼ်မိူဝ်းၼႆ ၼူၵ်ႉယၢင်းတူဝ်ၼၼ်ႉၵေႃႈ မႃးၵၢပ်ႈ မႃးယိပ်းဢဝ် မႃးယိပ်းဢဝ်ပႃတူဝ်ၼၼ်ႉၵႂႃႇ ၵႂႃႇတူၺ်းပဵၼ်ၽယႃးၵဝ်ႉမၼ်း ၵႂႃႇတူၺ်းၼွင်ၼမ်ႉသမ်ႉမီးတႄႉ သမ်ႉပွၵ်ႈဢဝ်မႃးဝႆႉ မၼ်းၶႂ်ႈတတ်းဝိတ်ႉၼႆႉ တေႃႈၶႃႈ ပွၵ်ႈမႃးဝႆႉ ၸွင်ႇမီးတႄႉႁႃႉ ၼွင်ၼမ်ႉမီးတႄႉ ၵဝ်ၵေႃႈၶႂ်ႈမိူဝ်း မႂ်းၵေႃႈၶႂ်ႈမိူဝ်း ပႃဢွၼ်ႇ ပႃဢႅပ်း ပႃတႅပ်း ပႃတွင် ပႃဝႃႇ ပႃမုင်း ၸိူဝ်းၼႆႉ ၶႂ်ႈၵႂႃႇၼႆယဝ်ႉႁေ ၶႂ်ႈၵႂႃႇၼႆယဝ်ႉ။ ၵဝ်ၵေႃႈၶႂ်ႈမိူဝ်း မႂ်းၶႂ်ႈမိူဝ်း ၶႂ်ႈမိူဝ်းၼွင်ၵတ်းၼွင်ယဵၼ်ဝႃႈ ယဵၼ်တႄႉၼေႃႈ ယဵၼ်ၶဝ်ႈၼႂ်းတွင်ႉမၼ်းႁႄႉ ယဵၼ်တႄႉ ၶိုၼ်ႈမႃးတႄႉ ထႅင်ႈဢႃႈ ၸိူင်ႉၼၼ်ၼႃႇ ၵႂႃႇၵၢပ်ႈလူင်မိူဝ်း ၵၢပ်ႈၵႂႃႇမိူဝ်း မိူဝ်းႁႃၼွင်လူး မိူဝ်းၽႃတီႈၶႃႈမႆႉလိူဝ်တီႈၼိုင်ႈ ၵိၼ်ၵိၼ်ၶီႈၶီႈ တူၵ်းတီႈၼၼ်ႈၼႆႉ ပေႃးမၼ်းဢိမ်ႇယဝ်ႉ ၶိုၼ်းပွၵ်ႈမႃး ၽႂ်ၶႂ်ႈမိူဝ်းထႅင်ႈ ၼွင်ၵတ်းၼွင်ယဵၼ်ၼႆႉ ၵဝ်ၵေႃႈၶႂ်ႈမိူဝ်း မႂ်းၵေႃႈၶႂ်ႈမိူဝ်းၼႃႇ ပႃဢွၼ်ႇၸိူဝ်းၼၼ်ႉ ႁူႉႁင်လူး ၵေႃႈၵၢပ်ႈယိပ်းဢဝ်ပႃၼႃႇ မိူဝ်ႈၵေႃႈႁၢပ်ႇလူင်းၵႂႃႇ ၵႂႃႇၸပ်းတီႈပၢႆမႆႉလိူဝ် ၵႂႃႇၵိၼ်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  ဢလိူင်ႇလႄႈ ၽြႃးပဵၼ်ၸဝ်ႈသမ်ႉ ၵိူတ်ႇပဵၼ်ဢလွင်းပူၶမ်းဢေႈ ၵၢၼ်တူင်ႇၶူင်ႇတူင်ႇၶူင်ႇလူင်းမႃး မႃးလဵပ်ႈတူၺ်းၽင်ႇၼွင်ဢႃႈ ပဵၼ်ပူၶမ်းၼႆၵေႃႈ ၼႆ ၼွင်ၼမ်ႉႁဝ်းၸိူဝ်းၼႆႉ ဢေႇၵႂႃႇတိၵ်းတိၵ်းဢေႈ ၼႆဝႃႈ။ ဢေႇၵႂႃႇတိၵ်းတိၵ်းၼႆ ႁဵတ်းၸိူင်ႉႁိုဝ်လႃႇ ပႃဢွၼ်ႇ ပႃဢႅပ်း ပႃတႅပ်း ပႃတွမ်ၸိူဝ်းၼႆႉ ပႃတူဝ်ယႂ်ႇတူဝ်လူင် ၵႂႃႇလႄႈသဵင်ႈ ပိူၼ်ႈၵႂႃႇၼွင်ၵတ်းၼွင်ယဵၼ်ဝႃႈ မီးၸဝ်ႈမျၢတ်ႈဢွၼ်မိူဝ်းဝႃႈ မႃးၵမ်သိၼ်ယူႇၽင်ႇၼွင်ႁဝ်းၼႆႉၼႄႈ ၼႆဝႃႈ။ မႃးၵမ်သိၼ်ယူႇၽင်ႇၼွင်ႁဝ်းၼႆႉၼႄႈ ၸုၵ်းၶႃၶွၼ်လဵဝ်လႄႈ ဢွၼ်မိူဝ်းၶႃႈဝႃႈ ၸဝ်ႈၽယႃးလူင်ႁဝ်း ၸဝ်ႈၶုၼ်ႁေႃၶမ်းလူင် ပူႇၶမ်းလူင်ႁဝ်းၼၼ်ႉႁႃႉ ၵေႃႈတေဢွၵ်ႇၵႂႃႇတူၺ်း ၵႂႃႇလူပ်ႉပဵၼ်ၸိူင်ႉႁိုဝ်လႃႇ ၼႆဝႃႈ။ ၵေႃႈၼႆ မၼ်းၵေႃႈ ၵၢၼ်တူင်ႇၶူင်ႇတူင်ႇၶူင်ႇလူင်ဢွၵ်ႇမႃး ပူႇၶမ်းပဵၼ်ဢလွင်းၽြႃးပဵၼ်ၸဝ်ႈ မႃးလွမ်တူၺ်း မီးလႃႇ ၸဝ်ႈမျၢတ်ႈၼႆႉ ၼႆဝႃႈ။ ၶႂ်ႈမႃးႁၼ်တူၺ်း ၸဝ်ႈၼႆႉပဵၼ်ၸဝ်ႈမျၢတ်ႈ ၶႃႈၼႆႉ ပဵၼ်ၸဝ်ႈမျၢတ်ႈ မၼ်းၵေႃႈႁဵတ်းၵႅင်ႈႁႆႈ သီႁူသီတႃမၼ်း သုတ်းသုတ်းသဵတ်းသဵတ်းႁေ ႁဵတ်းၵႅင်ႈႁႆႈ သုတ်ႇၶီႈမုၵ်ႈမၼ်းႁေ ၵေႃႈၼႆမႃး ႁဝ်းဢီးလူသူၼႃႇ ပႃဢွၼ်ႇ ပႃဢႅပ်း ပႃတႅပ်း ပႃတွင် ၸိူဝ်းၼႆႉ ႁဝ်းဢွၼ်ဢဝ်မိူဝ်းၼွင်ၵတ်းၼွင်ယဵၼ်ၼႆ ၸွင်ႇမိူဝ်းၶႂ်ႈမိူဝ်းၼႆ ႁဝ်းၶႂ်ႈမိူဝ်းၼႆဝႃႈ ႁဝ်းၶႂ်ႈမိူဝ်းတႄႉ ႁဝ်းၶႂ်ႈမိူဝ်းၸဝ်ႈ မိူဝ်းတူၺ်း မီးတႄႉ မီးတႄႉ ႁဝ်းၶႂ်ႈႁၼ်တၢမ်တႃ ၼႆ ပိူၼ်ႈၸင်ႇဝႃႈ သူပ်းပၢၵ်ႇဝႃႈ ဢမ်ႇတဝ်ႈတႃႁဝ်းႁၼ်ၼႃႇ တႃႁဝ်းႁၼ်ယဝ်ႉသမ်ႉ တၢၼ်ႇႁဝ်းၸိၼ်းၸၢၼ်ႇ ဝႃႈၼၼ် ယႃႇပေၽူမ်ႈယုမ်ႇပိူၼ်ႈ ဢၼ်ဝႃႈၼၼ်ႉၼႃႇ။ ၵူၼ်းႁဝ်းၼႆႉ ယႃႇပေၽူမ်ႈယုမ်ႇပိူၼ်ႈ။ မိူင်းၵတ်းမိူင်းယဵၼ် မိူင်းၼွင်ၵတ်းၼွင်ယဵၼ် ယႃႇပေမိူဝ်း။ ယူႇၼွင်ႁဝ်းၼၼ်ႉၼႃႇ ၵျႃႉလိူဝ်ပိူၼ်ႈၼႃႇ ဢွင်ႈၽႂ်ဢွင်ႈမၼ်းၼႃႇ ၵျႃႉ ယႃႇပေမိူဝ်းမိူင်းမၢၼ်ႈ မိူင်းမၼ်းတလေး ပိူၼ်ႈၵႆႉလေးႁူဝ်ႁဝ်း ယႃႇပေၵႂႃႇ။ ယူႇမိူင်းၼႂ်းႁဝ်းၼႆႉ ၵျႃႉ ၽွမ်ႉမႃးလေးႁူဝ်ႁဝ်း ႁဝ်းၶႂ်ႈလေးၵၼ်တင်းၵူၺ်း ၸိူင်ႉၼႆ ၵျႃႉ ၶႅမ်ႉလႅပ်ႈၼႃႇ။ ႁဵတ်းၵၢၼ်ၵုသူဝ်ႇ ၸွမ်းၵၼ်ၸိူင်ႉၼႆ တိၵ်းတိၵ်းဢႃႈ။ ႁဝ်းၵိၼ်ၼႃႇ ၼမ်ႉၽိတ်ႉထူဝ်ႇၼဝ်ႈ ၵူႈဝၼ်းၵေႃႈ ယင်းၵျႃႉလိူဝ်ပိူၼ်ႈ ယူႇၼႂ်းမဵဝ်းၼႂ်းဝဵင်းလူင်ၵၼ် ႁဝ်းယင်းၶွႆပိူၼ်ႈ ဝၢၼ်ႈႁၢတ်ႇၼႃးၵူင်း ႁဝ်းမိူဝ်ႈၵႆႈၸွတ်ႇၼႃႇလူး။ မိူဝ်ႈၵႆႈၼႆႉ ႁဝ်းၸူမ်းၼႃႇ ႁဝ်းလႆႈမိူဝ်းႁၼ်ၶဝ်ၼႆႉ ထူးထူးသၢၼ်းသၢၼ်းၵႂႃႇမဵဝ်းၼိုင်ႈ။ ၸိူင်ႉၼၼ်ယဝ်ႉ ၵေႃႈလႆႈမႃးၼႃႇ ၸွင်ႇၶႂ်ႈမိူဝ်း ၵဝ်ၵေႃႈၶႂ်ႈမိူဝ်းၼႆ ၼူၵ်ႉယၢင်းႁႃမႃးၵိပ်ႇဢဝ်ၼႃႇ ၼူၵ်ႉယၢင်းႁႃမႃးၵိပ်ႇဢဝ်ၼႃႇ ထႃႈမႃးၵိပ်ႇလႄႈ မိုဝ်းႁဝ်းမီးယူႇလူး ႁဝ်းယွၼ်းၵွပ်ႈၶေႃးသူမိူဝ်းၼႆဝႃႈ ပူသမ်ႉလႅတ်းၼႃႇ ဢဝ်ၵိမ်းမႃးၵိပ်ႇ ငိပ်ႇၶေႃးလူင်းၵႂႃႇၼႃႇ ဢွင်ႇဢွတ်ႇ ဢွင်ႇဢွတ်ႇ ဢွင်ႇဢွတ်ႇလူင်းၵႂႃႇၼႆ ၼူၵ်ႉယၢင်းဢႃႈ ဝႆႉၸႂ်လႃႈ ပဵၼ်ၶီႈၵဝ်ၵမ်းၼႆႉၵႂႃႇ ပူလူင်တူဝ်ၼႆႉၼႆ ဢဝ်ၵႂႃႇၵႂႃႇၽႅဝ်တီႈၵၢင်တၢင်း ၸင်ႇမႃးဝၢႆႇသၵ်းၵေႃႈဢမ်ႇလႆႈ ႁိူဝ်ႉ မိူဝ်ႈၼႆႉ ၸႂ်ၵူၼ်းၼႆႉ ၸင်ႇမႃးသၵ်းႁဝ်း မိူဝ်ႈၼႆႉ ဢဝ်ၵႂႃႇလူး ၼွင်ၵတ်းၼွင်ယဵၼ် မီးတႄႉလႃႈၼႃႇ ၼႆ မိူဝ်ႈဢဝ် မိူဝ်းႁႃၼွင်ၵတ်းၼွင်ယဵၼ်ၼေႃႈ ၵႂႃႇႁႃတီႈၶႃႈမႆႉလိူဝ်ၼႆႉ တူၺ်းပဵၼ်ၵဵတ်းပႃ ၵၢင်ႈပႃၼႆႉ ပေႃးပိုၼ်ၵူတ်ႇပဵၼ်ၵွင် မၼ်းၵိၼ်ၵိၼ်ၶီႈၶီႈ ပေႃးပဵၼ်ၵွင်လူင်းဝႆႉၼႃႇ ပူၼႆႉ ပေႃးႁႆႈလႃႈ ဢလူဝ်း ၵဝ်ဢဵၼ်လူ လုၵ်ႈၵဝ်လၢၼ်ၵဝ် ၸိူင်ႉၼႆ တူၺ်းလူး မိူဝ်ႈၼႆႉ ၸႂ်ၵူတ်ႉၼႃႇ ၸဝ်ႈမျၢတ်ႈၸႂ်ၵူတ်ႉလူင် မႃးပႅတ်ႉၵိၼ်ငိုၼ်းၵိၼ်ၶမ်း ၵူၼ်းဝၢၼ်ႈၵူၼ်းမိူင်း မႃးပႅတ်ႉမႃးလႅၼ်ပိူၼ်ႈၵူၺ်းလႃႈ မၼ်းၸႂ်ႈ မႃးပႅတ်ႉၵိၼ်ပႃဢွၼ်ႇ ပႃဢႅတ်ႉ ပႃတႅပ်း ပႃတွင် ပေႃးသဵင်ႈမူတ်းတူၺ်းလူးၼႆႉ ၼူၵ်ႉယၢင်းမၼ်းၸႂ်ႈ မႃးၼႆလႄႈ ၵဝ်တေမႄးပၼ်မႃးၼႆႉ ၵဝ်တေမႅတ်ႉတႃႇပၼ်မႃးၼႆႉၼႃႇ သူင်ႇမႅတ်ႉတႃႇပၼ်မႃးၼႆဝႃႈ ၼူၵ်ႉယၢင်းဢိူၺ်း သူင်ႇမႅတ်ႉတႃႇပၼ်မႃး လီလီၵႂႃႇ မႃးသူပ်းၼမ်ယူႇၼႆဝႃႈ ၼူၵ်ႉယၢင်းၼႆႉၵေႃႈ ၸင်ႇမႃးၵိပ်ႇ သူင်ႇမႅတ်ႉတႃႇပၼ်ၼႆႉ တေမႃးသၵ်းၵိၼ်ၼႃႇ သူင်ႇမႅတ်ႉတႃႇပၼ်ၼႃႇ မႃးသူပ်းၼမ်ၼႆႉ ၼူၵ်ႉပူၼႆႉ ထၢမ်ႁႂ်ႈၵဝ်ၼႆဝႃႈ မႂ်းၵေႃႈထၢင်ႇၵဝ်လဵၵ်ႉႁိုဝ်ၼႆ ဢဝ်ၵဝ်ၵႂႃႇသူင်ႇၶိုၼ်းၼွင်လႄႈၼႆဝႃႈ ၼူၵ်ႉယၢင်းၵေႃႈ ၵဝ်ဢမ်ႇသူင်ႇ ၵဝ်တေသူင်ႇတီႈၼႆႈၵေႃႈ ယင်းၼႆႉ သူင်ႇမိူင်းၵတ်းမိူင်းယဵၼ်ၼႆႉ ၼႆဝႃႈ။ ၵေႃႈလႆႈမႃး ထဵင်ၵၼ်ၵႂႃႇ ထဵင်ၵၼ်မႃး မိူဝ်းသူင်ႇ သူင်ႇလႆႈ ၼူၵ်ႉယၢင်းလိုမ်းလႆႈၵေႃႈ ပေႃးမိူဝ်းဢဝ်မိူဝ်းၵေႃႈ တေငိပ်ႈၶေႃးမိူဝ်းၼႆ မၼ်းၵေႃႈၵႂႃႇ ၵႂႃႇၽႅဝ်ၸမ်ၼွင်မႃး ပူသမ်ႉငိပ်ႈၶေႃးၸပ်းႁႅင်းၵႂႃႇၼၼ်ႉၼႃႇ။ လႄႈၵေႃႈ ဢပျႅတ်ႈမၼ်းလႆႈၵိၼ်ပႃၼမ်ၼႃႇ ဢဝ်ၶေႃးမၼ်းၼႆႉတႅၵ်ႇႁေလႄႈ ဢဝ်ဢူၵ်းမၼ်းတႅၵ်ႇလႄႈ ၼူၵ်ႉယၢင်းဢႃႈ တူၵ်းတၢႆပႅတ်ႈႁေ ၼႆဝႃႈၼႆ။ ဢၼ်ၼၼ်ႉၵေႃႈ ဢပျႅတ်ႈမၼ်းၼႆႉ ႁဵတ်းလီၼၼ်ႉၼႃႇ ပူၼၼ်ႉၵေႃႈ ငိပ်ႈပေႃးႁႅင်းၵေႃႈလႄႈ မၼ်းဢပျႅတ်ႈမၼ်းမီးၼႃႇ မၼ်းၸဵပ်းလႄႈ တၢႆပႅတ်ႈလႃႈ။ ၼူၵ်ႉယၢင်းၵေႃႈ ပိၼ်ႈတူၵ်းတၢႆပႅတ်ႈၼႆ ပူၼၼ်ႉၵေႃႈ ၵႂႃႇတူၵ်းၼႂ်းၼွင်ၼႆၵေႃႈ ၵႂႃႇၶႆႈၼႄပၼ်မၼ်းၸဝ်ႈ ၵႂႃႇၼွင်ၵတ်းၼွင်ယဵၼ်လူင် မၼ်းၵႂႃႇၵိၼ်ၵိၼ်ၶီႈၶီႈၼႆၵေႃႈ ၼႆမႃးတႃ ပႃတႅပ်းပႃတွင်ပႃဢွၼ်ႇ ၸိူဝ်းၼႆႉ ႁႆႈႁႃပေႃႈႁႃမႄႈၶဝ် တႃၶဝ်ပေႃးလႅင်တူဝ်မၼ်းမိူၼ်ၼႆဝႃႈၼႆ။ ပႃတႅပ်းပႃတႅင် ပႃတႅပ်းပႃတွင်ဢွၼ်ႇ ပႃသႅင်ႇသႅပ်ႇဢွၼ်ႇ ၸိူဝ်းၼႆႉၼႃႇ ႁႆႈဢေႇ တႃၶဝ်ပေႃးလႅင် ပဵၼ်ပႃတႃလႅင်ၼႆၼႃႇ ယႃႇပေၵႂႃႇၵိၼ်ၶဝ်ၼႃႇ ၶဝ်ႁႆႈႁႃပေႃႈႁႃမႄႈၶဝ်ၼႆ။ တေႃႈဝၼ်းမိူဝ်ႈၼႆႉ တႃယင်းလႅင်ယူႇၼႆ ႁႆႈလႅင်ယဝ်ႉဝႆႉဝႃႈၼႆ။ ဢၼ်ၼႆႉၵေႃႈယဝ်ႉၵႂႃႇ ၶႂ်ႈၶိုဝ်းဢပုမ်ႇ ၼူၵ်ႉယၢင်းၵမ်သိၼ်ၵေႃႈယဝ်ႉၵႂႃႇ ၼႆၵေႃႈ ၼႆမႃးၼႆႉ ၽြႃးပဵၼ်ၸဝ်ႈၵေႃႈ ပဵၼ်ပူႇၶမ်းမႃး တီႈထၢၼ်ႇၵမ်သိၼ်ၼႆႉ ၽူၼ်တူၵ်းလူင်းမႃးၼႆႉၵေႃႈ ပဵၼ်ၼွင်လူင် ၶဝ်ၵေႃႈလႆႈၵိၼ်လႆႈယူႇ ဝၢႆးၼၼ်ႉမႃး သုၼ်ႇသုၼ်ႇသၢၼ်ႇသၢၼ်ႇမႃး လၢႆတၢႆ ဢၼ်ပဵၼ်ပူႇၶမ်း ၵႂႃႇၵိူတ်ႇမိူင်းၽီ ၸင်ႇမႃးပဵၼ်ၸဝ်ႈၽြႃးၵေႃးတမႁဝ်း ၼူၵ်ႉယၢင်းၼၼ်ႉ ၸင်ႇမႃးပဵၼ်တေႇဝတၢတ်ႈၼႆႉ ပေႃးဢမ်ႇယုမ်ႇၵႂႃႇတူၺ်း ၼႂ်းသၢၵ်ႈသေႇဝုတ်ႉထုၸႃႇတၵမီး ၸဝ်ႈဝုၼ်းၸုမ်ႉ ၸေႇလႃႇလီဝႃႈၼႃႇ ၵႃႈၼႆႉမႃး ၶႂ်ႈၶိုဝ်း ဢပုမ်ႇၼူၵ်ႉၶဵဝ်ၼိုင်ႈ ၶႂ်ႈလပ်းဢႃႈယဝ်ႉ ႁဝ်းတေလပ်းႁူလပ်းတႃဝႃႈၼႆ သူၶႂ်ႈပႆၵေႃႈ သႅတ်ႉသႅတ်ႉပႆ ပွၵ်ႈၵေႃႉ ပွၵ်ႈသွင်ၵေႃႉၵေႃႈလႆႈယူႇလႃႈ။ ႁဝ်းတေဢမ်ႇႁၼ်သူလူင် တႃၼွၵ်ႈဢမ်ႇႁၼ်ၼႃႇ တႃၼႂ်းတေႁၼ် ၽႂ်ပႆတေႁၼ်ၼႃႇ။ ႁဝ်းမီးသဵင်ၸိုင်ႈမိူင်းထွင်ႇတူၺ်းၼႃႇ ပူႇထဝ်ႈၵေႃႉၼႆႉ လၵ်ႉပႆသူၼ်းလပ်း ႁဝ်းၵေႃႈႁၼ်ၼႃႇ။ ၵေႃႉၼႆႉပဵၼ်ႁိုဝ်ပဵၼ်ၼႃ ပဵၼ်ၼၼ် ႁဝ်းၵေႃႈႁၼ်ၼႃႇ။ ၵေႃႉၼၼ်ႉလႃႇပေႃႈလႃႇမႄႈ လုမ်းလႃးပေႃႈမႄႈ ပႃႈၼႃႈၸဝ်ႈဝုၼ်းၸုမ်ႉ ႁဵတ်းၵႅင်ႈမႃးလူႇမႃးတၢၼ်းတီႈႁိူၼ်းၼႆႉ ပၼ်ဢိုပ်းၵေႃႈ ႁဝ်းႁူႉဢႃႈ။ ႁဝ်းႁူႉဢႃႈ ၵေႃႉလႂ်ႁဵတ်းၸိူင်ႉႁိုဝ် ႁဝ်းၵေႃႈႁူႉ တႄႉဢမ်ႇႁတ်းလၢတ်ႈၼႃႇ။ လၢတ်ႈၵေႃႈ တႆးႁူႉယူႇၼၼ်ႉၼႃႇ လၢတ်ႈၵေႃႈ တႆးႁူႉယူႇၼၼ်ႉၼႃႇ လီဝႃႈၼမ်။ ဝႃႈၼမ်ၵေႃႈ ၶမ်ၸႂ် ၼႆႉၵေႃႈ ဢမ်ႇၸႂ်ႈႁိုဝ် မၢင်ၵေႃႉၵေႃႈ ၽိတ်းၽူဝ်ၽိတ်းမေးမႃးၵေႃႈမီး မၢင်ၵေႃႉၵေႃႈ ယႃႇပေၽိတ်းၼႃႇ ပွၵ်ႈမိူဝ်းၼႆႉ သေႃးၶဝ်လီလီ လုပ်ႈၵွင်ႈလင်လီလီၵႂႃႇ ၶဝ်ၵေႃႈတေလႆႈႁၵ်ႉႁဝ်းၼေႃႈ။ ပေႃးႁၵ်ႉၵၼ်ၼႆ မၼ်းတိုၼ်းလီဢႃႈ ႁၵ်ႉလႄႈ ၶႅၼ်းလိူဝ်ပိူၼ်ႈလၵ်ႉၸင်း။ မၢင်ၵေႃႉသမ်ႉ ၽူဝ်ၸဝ်ႈပုၼ် မေးၸဝ်ႈပၢပ်ႇၵေႃႈမီး မၢင်ၵေႃႉ မေးမႃးဝတ်ႉမႃးၵျွင်း ၽူဝ်သမ်ႉပွင်ႉလႃႇလႃႇ တီႈႁိူၼ်းၵေႃႈမီး ဢမ်ႇၸၢင်ႈဝႃႈၼေႃႈ။ ပေႃးမိူဝ်းသေႃးသေႃးလဝ်ႇလဝ်ႇ ၸဝ်ႈမုၼ်ၸုမ်ႉမဵတ်ႉတႃႇ ၸိူင်ႉၼႆၸိူင်ႉၼႆဝႃႈၼႆ ပၼ်ၵုသူဝ်ႇသူ ၼႆၵေႃႈ မၼ်းၵေႃႈတေလီမႃး ၵူၼ်းႁဝ်းၼႆႉ။ ဢၼ်ၼႆႉ မဵတ်ႉတႃႇပၼ်ၵႃႈၼႆႉၼိုင်ႈ။ ၵႃႈၼႆႉ ၶႂ်ႈၶိုၼ်ႈၼူၵ်ႉၶဵဝ်ဢိတ်းၵႂႃႇ ၽြႃးပဵၼ်ၸဝ်ႈ သဵင်ႈသွင်တွႆႇၵူၺ်း ၶႂ်ႈၶိုၼ်ႈၼူၵ်ႉၵူၺ်းၵူၺ်းဢႃႈ သၢမ်တွႆႇ ၼူၵ်ႉၵဝ်ႉဢွၵ်ႇမႃးၵေႃႈ ယၢတ်ႇၼမ်ႉမိူဝ်းႁေ ပၢင်ၼွၼ်းၼႆႉၵေႃႈ ႁဝ်းဢမ်ႇၼွၼ်းၼႃႇ ၵႂႃႇၼွၼ်းၵျွင်းၵမ်ႇမထၢၼ်းပုၼ်ႉၼႃႇ။ ၵႃႈၼႆႉမႃးသမ်ႉ ၼူၵ်ႉၶဵဝ်ဝႃႈ မိူဝ်ႈလၢႆသႅၼ်ၵမ်ႇၽႃႇ ပွင်ပူၼ်ႉမႃးတီႈၸမ်ဝဵင်းပႃႇရႃႇၼသီၼၼ်ႉ ပေႃးၵၢၼ်ႉဢဝ်သတ်းသတ်းပၢႆႈၵေႃႈလႆႈ ၵေႃႈလႆႈ ၽႂ်ဝႃႈ မႄႈဢွၵ်ႇ ယႃႇပေမေႃးလႄႈ ယႃႇပေမေႃး ယႃႇပေမေႃး ၸဝ်ႈသၢမ်လေႃးတေလၢတ်ႈ။ မိူဝ်ႈၼႆႉ ပဵၼ်တြႃးထူးထူးသၢၼ်းသၢၼ်းမႃး ဢပုမ်ႇမပၢတ်ႈၼႃႇ ဢွၵ်ႇမႃးလၢႆမဵဝ်းၵေႃႈ ပေႃးၸူမ်းတြႃး မႃးမိူင်းၸၢတ်ႈၵွၼ်ႇပၼ်လိုၼ်းၵႂႃႇ တၢင်ႇမိူင်းႁဝ်း ပေႃးႁေႃးၼမ်တၢၼ်ႇၼႆႉ ၵႃႈၶၼ်မၼ်းယႂ်ႇ တြႃးႁဝ်းၼႆႉ ပေႃးသူၸဵၼ်းၸႃးတူၺ်းလီလီ ၼမ်ႉတႃတူၵ်းၼႂ်းဢၼ်ပူၼ်ႉလွင်ႈတႆးလွႆဝႃႈၼၼ်ႉၼႃႇ။ ဢၼ်ၼႆႉ ၵႃႈၼႆႉ မိူဝ်ႈလၢႆသႅၼ်ၵမ်ႇၽႃႇ ပွင်ပူၼ်ႉမႃးၼၼ်ႉ ဢလိူင်ႇဢလႄႇ ယင်းမီးပုင်ႇၼႃးၵေႃႉၼိုင်ႈဢႃႈ တီႈၸမ်ဝဵင်းပႃႇရႃႇၼသီၼႆႉသမ်ႉ ပုၵ်ႇၶဝ်ႈႁႆႈဝႆႉၼႃႇ ၶဝ်ႈႁႆႈၶဝ်ႈၼႃးဝႆႉဝႃႈ။ ၵႃႈၼႆႉမႃး ၽြႃးပဵၼ်ၸဝ်ႈသမ်ႉ ၵိူတ်ႇမႃးပဵၼ်ဢလွင်းၼူၵ်ႉၶဵဝ် ၼူၵ်ႉၶဵဝ် ၼူၵ်ႉဢိင်းဢွင်ႈၼၼ်ႉၼႃႇ။ တၢင်းႁဝ်းၼႆႉဝႃႈပဵၼ်ၼူၵ်ႉႁင် ၼူၵ်ႉဢိင်းဢွင်ႈယဝ်ႉ ၼူၵ်ႉဢိင်းဢွင်ႈ ၼူၵ်ႉၶဵဝ် ဢၼ်ၸၢင်ႈမႃးလၵ်ႉၵိၼ်ၶဝ်ႈၼႃးႁဝ်းၼႆႉ ဢၼ်ႁဝ်းပႂ်ႉၵႂႃႇၶဝ်ႈႁႆႈၶဝ်ႈၼႃးၼႆႉၼႃႇ ၶဝ်မႃးလၵ်ႉၵိၼ်ပဵၼ်မူႇပဵၼ်မူႇ ၼူၵ်ႉၶဝ်ၶဵဝ်ၼႆႉ ၵေႃႈမူႇဢႃႈ။ ၵႃႈၼႆႉမႃးၼႆႉ ၼူၵ်ႉပိတ်ႉၼၼ်ႉ ၶဝ်မႃးလၵ်ႉၵိၼ်ၶဝ်ႈ ပုမ်ပိတ်းဢဝ်ၼဵင်ႈဝႆႉတၢင်းလင် ယမ်ႉလၢပ်ႇၼႃႇၼေႃႈ။ ဢၼ်ၼၼ်ႉၵေႃႈမီးၼႆႉ မီးႁဵတ်ႇထုင်းမၼ်းဢွၵ်ႇမႃးတီႈၼၼ်ႈ။ ႁိုဝ်ဝႃႈၸိူင်ႉၼၼ်ၼႆႉ ပုင်ႇၼႃးၵေႃႈႁဵတ်းၶဝ်ႈသေယဝ်ႉ ၶႂ်ႈတီႈၵႅပ်ႈၵႅပ်ႈၵေႃႈပေႃးၼႃႇ ၼမ်ၵေႃႈလူၼ်ႉ ၶႂ်ႈလပ်းၶႂ်ႈၼွၼ်း။ ယဝ်ႉၵႃႈၼႆႉမႃးၼႆႉ ၼူၵ်ႉၼႆႉသမ်ႉမႃးလၵ်ႉၵိၼ်ၶဝ်ႈ ၵူႈဝၼ်းၵူႈဝၼ်းၼႃႇ မၼ်းၵေႃႈမႃးပႂ်ႉတွႆႇၵူပ်းၵူပ်းၵၢပ်ႇၵၢပ်ႇၼၼ်ႉၼႃႇ ပႂ်ႉႁႆႈၼႃႇ ပွႆႇႁႃႉ ႁႃႉ ပႆလႄႈ ပႆလႄႈ မႃးၵိၼ်ၶဝ်ႈႁဝ်းၵူႈဝၼ်း ၵူႈဝၼ်း တူပ်းၵၢပ်ႇမႆႉသင် ၵူႈမိူဝ်ႈၵူႈဝၼ်းၼႃႇ။ ၵႃႈၼႆႉမႃးႁိုဝ်လႃႇ မႃးၵိၼ် ၵိၼ်ၵၢပ်ႈၵႃႈလူင်းဝႃႈ ၵိၼ်ယဝ်ႉသမ်ႉၵႃႈ ၵၢပ်ႈၵႂႃႇဝၼ်းလႂ် ၵဝ်ႈႁူင်း 10 ႁူင်း ၸဵတ်းႁူင်း ပႅတ်ႇႁူင်းၼႆႉၼေႃႈ။ ၼူၵ်ႉၵေႃႈဢမ်ႇၸႂ်ႈဢေႇၼႃႇ မီးပဵၼ်မိုၼ်ႇတူဝ်ၼႆႉၼေႃႈ။ လူင်းၼႂ်းၼႃးမၼ်း ၼႃးမၼ်းသမ်ႉမီးႁူဝ်ၸဵတ်းပႅတ်ႇလွၵ်းဝႆႉ သဵင်ႈၵႂႃႇႁၢင်ႇၵႂႃႇႁၢင်ႇၵႂႃႇတႄႉတႄႉဢႃႈ။ ၵႃႈၼႆႉမႃး မၼ်းၵေႃႈတေႃးသၸႂ်လမ်မႃးၼႃႇ ၸင်ႇဝႃႈတေႃးသၸႂ်လမ်မၼ်းလီ လေႃး တေႃးသဢမ်ႇဢွၼ်လီ ဢဝ်ႁဝ်းတူၵ်းၶီၶၢမ်ႇယၢၵ်ႈ မၼ်းဝႃႈၼၼ်ၼႃႇ။ မၼ်းမႅၼ်ႈဝႃႈမႅၼ်ႈ မၢၼ်ႇဝႃႈမၢၼ်ႇၼႃႇ ၸွင်ႇမၢၼ်ႇဢိူဝ်ႈ။ လေႃးၽဢမ်ႇဢွၼ်လီ ဢဝ်ႁဝ်းတူၵ်းၶီၶၢမ်ႇယၢၵ်ႈ၊ တေႃးသဢမ်ႇဢွၼ်လီ ဢဝ်ႁဝ်းတူၵ်းၶီၶၢမ်ႇယၢၵ်ႈ၊ မေႃးႁ ဢဝိၸ်ႉၸႃႇဢမ်ႇဢွၼ်လီ ဢဝ်ႁဝ်းတူၵ်းၶီၶၢမ်ႇယၢၵ်ႈၼႃႇ၊ တၢင်းႁၵ်ႉဢမ်ႇဢွၼ်လီ ဢဝ်ႁဝ်းတူၵ်းၶီၶၢမ်ႇယၢၵ်ႈဢႃႈ။ တၢင်းႁၵ်ႉၼႆႉၵေႃႈ ပေႃးႁဝ်းမေႃႁၵ်ႉၼႆႉၵေႃႈ မၼ်းၵေႃႈပၼ်ႁဝ်းၶၢမ်ႇယၢၵ်ႈဝႃႈ။ ဢၼ်ၼႆႉ ႁၵ်ႉလုၵ်ႈၵေႃႈ မႆႈၸႂ်ၸွမ်းလုၵ်ႈ၊ ႁၵ်ႉမေး မႆႈၸႂ်ၸွမ်းမေး ပဵၼ်ၽေးသေတႃႇသေဢေႃႈ။ ပေႃးၵႂႃႇ ႁၵ်ႉၽူဝ်ၵေႃႈ မႆႈၸႂ်ၸွမ်းၽူဝ် ၵႂႃႇလႆႈမေးၼွႆႉမေးၼၢင်းၵေႃႈ မႆႈၸႂ်ၸွမ်း ၼမ်ႉတႃတူၵ်းမုၵ်းတႃယွႆႉ ပေႃးဢမ်ႇပဵၼ်လပ်းပဵၼ်ၼွၼ်း ပေႃးဢမ်ႇပဵၼ်ၵိၼ်ပဵၼ်ယမ်ႉ ၼၼ်ႉၼႃႇ။ ဢဝ်မေးၼွႆႉမေးၼၢင်းၸိူဝ်းၼႆႉၵေႃႈ ဢဝ်တိၵ်းတိၵ်းလႄႈ၊ ၶႂ်ႈဢဝ်ၵေႃႈ ဢဝ်တိၵ်းတိၵ်း၊ ပေႃးသူလဵင်ႉၵုမ်ႇတႄႉ ပေႃးဢမ်ႇလဵင်ႉၵုမ်ႇ ယႃႇပေဢဝ်။ ၶုၼ်ႁေႃၶမ်းမိူင်းပူႇထၢၼ်ႇၼႆႉ မီးမေးသီႇၵေႃႉတႄႉ ပိူၼ်ႈထဵင်ၵၼ်လူင်၊ ပိူၼ်ႈပဵၼ်ပေႃႈလဵဝ်မႄႈလဵဝ်ၵၼ်၊ ပိူၼ်ႈႁၵ်ႉၸွမ်းၵၼ် ၼွၼ်းလုၵ်းလဵဝ်ၵၼ်၊ ပိူၼ်ႈႁၵ်ႉၵၼ် ၸိူဝ်းၼၼ်ႉတႄႉ လီဢဝ်၊ ဢၼ်ၼၼ်ႉတႄႉ ဢမ်ႇၽိတ်းသင်ၵၼ်။ ဢၼ်ၼၼ်ႉတႄႉ ပေႃးဝႃႈဢဝ်မႃးလႄႈ ဢဝ်ဢၼ်သၢၵ်ႇၵူၵ်းႁေ ဢဝ်ၵၢပ်ႇဝူၵ်းႁေ ၸူၵ်းၼႃႈၽၢၵ်ႇၵၼ်တႄႉ ၸိူဝ်းၼၼ်ႉတႄႉ မၼ်းပေႃးၶႅမ်ႉၼႃႇ လီၵဝ်း။ ၸိူဝ်းၼၼ်ႉတႄႉ လီႁဵတ်း လိုဝ်ႈမီးသိၼ်မီးထမ်း ဢၼ်ၼၼ်ႉၵေႃႈ ပဵၼ်ၸိူင်ႉၼၼ်ယဝ်ႉ။ ဢၼ်ၼၼ်ႉၵေႃႈ ၵၢပ်ႈပၢၼ်ၽြႃးပဵၼ်ၸဝ်ႈၵေႃႈ မီးၸိူင်ႉၼၼ်ၼႆႉ။ ၶႂ်ႈၶိူဝ်းပုင်ႇၼႃး သမ်ႉဢွၵ်ႇလၢႆးၼႆႉထႅင်ႈ ပုင်ႇၼႃးႁဵတ်းၼႃး။ ၵႃႈၼႆႉမႃး ၽြႃးပဵၼ်ၸဝ်ႈႁဝ်းၼႆႉ သမ်ႉၵေႃႈ ၵိူတ်ႇပဵၼ်ဢလွင်းၼူၵ်ႉၶဵဝ် ဢလွင်းၼူၵ်ႉၶဵဝ် ၼႆၵေႃႈ ၵႂႃႇသွၵ်ႈၵိၼ်ၶဝ်ႈၵိၼ်ယဝ်ႉသမ်ႉ ၵိၼ်ယဝ်ႉသမ်ႉ ၵၢပ်ႈၵႂႃႇ ၵၢပ်ႈၵႂႃႇတိၵ်းတိၵ်းၼႃႇ။ မၼ်းၵေႃႈၸႃႉ ဢႃႈ မႃးႁိုဝ်ၼိုင်ႈၼႆႉ တေႃးသဢမ်ႇဢွၼ်လီ မၼ်းၵေႃႈ တေႃးသၸႂ်လမ်ၼႃႇ။ ၵဝ်တေသႂ်ႇႁၢႆႇဝၢၼ်ႇႁၢႆႇႁေ သႂ်ႇၶႂၢႆႇသႂ်ႇၶိူဝ်းမႆႉ ယွပ်းဢဝ်ၼူၵ်ႉဢၼ်ပဵၼ်ၽယၢၼ်းဢွၼ်ႇ ပိူၼ်ႈမႃးၵိၼ်ၼႆႉၵေႃႈ လူဝ်ႇ မွၵ်ႈႁိုဝ်ၼိုင်ႈၼႆၵေႃႈ မၼ်းၵေႃႈသႂ်ႇႁႆႈ သႂ်ႇႁႅဝ်ႉ သႂ်ႇၶိူဝ်းမႆႉ ယွပ်းဢဝ်တႄႉ တူဝ်ငဝ်ႈတူဝ်ၽယၢၼ်းမၼ်းလႆႈယဝ်ႉ။ မိူဝ်ႈယၢမ်းၼၼ်ႉ ၼူၵ်ႉလႄႈၵူၼ်းၵေႃႈ လၢတ်ႈတေႃႇၵၼ်လႆႈၼႃႇ။ ပဵၼ်ႁိုဝ်ပဵၼ်ႁႃ ၼူၵ်ႉတူဝ်ၼႆႉ မႃးပဵၼ်မႃးမိူၵ်ႈမႃးလိူင်ႈ ပေႃးတႃႇၼႆႉ ၵဝ်ၼႆႉ တုၵ်ႉၶၶၢၼ်ၸႂ်သင်လႄႈ ၵႃႈႁိုဝ်ၼိုင်ႈၼႆႉ ၵဝ်ႁဵတ်းႁႆႈႁဵတ်းၼႃး ၵႃႈၸူဝ်ႈတေလႆႈၵိၼ်ၼႆႉ တိင်ႇတႄႉၼႃးႁေ ယဝ်ႉသမ်ႉၵႃႈ ၵဝ်သမ်ႉဢဝ်ၼမ်ႉသၢင်ႈၼႃးႁေ သမ်ႉမႃး မႄးႁဵတ်းၸိူင်ႉၼႆႁေ ၼႆႉၵႃႈၸူဝ်ႈတေလႆႈၵိၼ်ၶဝ်ႈ ၼိုင်ႈမဵတ်ႉ ၼိုင်ႈမဵတ်ႉၼႆႉ ဢမ်ႇငၢႆႈငၢႆႈ။ ၸွင်ႇၶႅၼ်းမိူၼ်မုၼ်ၸဝ်ႈယူႇၼိူဝ်ၵျွင်းၼႆႉ ပႂ်ႉမွင်းၵိၼ်ၶဝ်ႈတၵ်ႉၵႃႇႁိုဝ် ၼႆဝႃႈ။ တင်းၵိၼ်ၵိၼ်ၽၵ်းပုတ်ႇ တင်းသုတ်ႇသုတ်ႇၵႃႇလႃႇၼီႇ တင်းမီးမီးပၵ်းသၢၼ်ႇ တင်းယၼ်ယၼ်လပ်းၽွႆး တင်းၸွႆႈၸွႆႈၵိၼ်ယႃႈၽိၼ်ႇ တင်းၵိၼ်ၵိၼ်တပႄး တင်းၼႄၼႄပူႇၸွင်ႇ တင်းမွင်းမွင်းမွင်းၵိၼ်ၶဝ်ႈတႆးဝၢၼ်ႈ ပေႃးတၼ်းမုၼ်ၸဝ်ႈယူႇၼိူဝ်ၵျွင်း ၼႆဝႃႈ။ ၼူၵ်ႉသူၼႆႉၵေႃႈ တူၺ်းလူး မႃးလၵ်ႉၵိၼ်ၶဝ်ႈ ပေႃးတၼ်းၼႆႉ ၶဝ်ႈမႄႈၽႃ ၼႃႈမႄႈၵေႃႈ ႁွပ်ႇမေႃႈလိၼ်ယွၼ်းၵိၼ် ႁိူၼ်းၼႆႉႁိူၼ်းၼႃႈ ၼႆ ပၢၵ်ႇၵႃႈထွႆႈၵႃႈတေႃးၶႃႈ။ ပုင်ႇၼၢၼ်းဝႃႈၼႆတႄႉ မၼ်းဢွၵ်ႇပၢႆမႃးဢိတ်းၵႂႃႇ။ ၵႃႈၼႆႉမႃးၼႆႉ သမ်ႉဝႃႈ ၼူၵ်ႉၸိူဝ်းၼႆႉ ႁဝ်းယွၼ်းထၢမ်သူလီလီငၢမ်းငၢမ်းလူး။ လႆႈသူမႃးလၵ်ႉၵိၼ်ၶဝ်ႈၵိၼ်သေ ဢမ်ႇၵႃးသမ်ႉပွင်ၵၢပ်ႈၵႂႃႇ ၵၢပ်ႈၵႂႃႇဝၼ်းလႂ်ၵေႃႈ 66 ၼႆႉ တူၺ်းလူး ႁူင်းၶဝ်ႈပေႃးႁၢင်ႇၵႂႃႇႁၢင်ႇၵႂႃႇၼႆႁိုဝ်လႃႇ ဝႃႈၼႆ။ ၵေႃႈလႆႈၼူၵ်ႉၵေႃႈတွင်းပၢၼ်ႇၶႃႈ ယႂ်ႇၼမ်ၼမ် ၵေႃႈတေဢဝ်ၶဝ်ႈတမ်ၶေႃးသူ ဢဝ်ယဝ်ႈသႂ်ႇတမ်ၶေႃးသူလႄႈ ၵိၼ်မၼ်းဢိမ်ႇဢိမ်ႇႁႂ်ႈၵၼ်ၵႂႃႇ ဝႃႈၸိူင်ႉၼႆ။ ၵေႃႈလႆႈမႃး မၼ်းၵေႃႈ ၼူၵ်ႉလႄႈၵူၼ်း ႁူႉၵႂၢမ်းၵၼ် ယႃႇတွင်းပၢၼ်ႇၶႃႈ ပၢၵ်ႇၵၼ်တေႃး မိုၼ်ႇၵၼ်တေႃး သႅၼ်ၵၼ်တေႃးၶႃႈ ၸဝ်ႈၽုင်ၼႃးလူင်ႁဝ်း ဢမ်ႇၸၢင်ႈႁဵတ်းၸိုဝ်ႈၶႃႈ ဢၼႃႇ ဢၼၢမ်ႇသၢမ်သၢဝ်ၶႃႈ ပဵၼ်မဵဝ်းပဵၼ်ၼူၵ်ႉၼႆၵေႃႈ တိၼ်ၵေႃႈဢမ်ႇမီး မိုဝ်းၵေႃႈဢမ်ႇမီး မိူၼ်သူၸဝ်ႈ တိၼ်တႄႉမီးယူႇလႆႈ မိုဝ်းတႄႉဢမ်ႇမီး မေႃႁဵတ်းႁႆႈသႂ်ႇၼႃး မေႃၵႃႉမေႃၶၢႆ မႃးယွၼ်းၵိၼ်ၼိုင်ႈဢိတ်းဢွတ်းၸွင်ႇလႆႈ။ ႁဝ်းၶႃႈၶဝ်ၼႆႉၼႆၵေႃႈ မႃးယွၼ်းၵိၼ်ၼႆၵေႃႈ ၶႅၼ်းတေႃႈ ဝႆႉၸႂ်လီလီဝၢၼ်ဝၢၼ်လႄႈ တၢၼ်းၼႆႉၵမ်း ၵိၼ်ဢိတ်းဢွတ်း ၶႅၼ်းတေႃႈ ၵိၼ်တင်းႁႆႈ ၵိၼ်တင်းႁႆႈတင်းသူၼ်ၼႆႉ ၼႆႉ ပေႃးသဵင်ႈမူတ်းၶဝ်ႈ ပေႃးသဵင်ႈလႄႈၼႆ ၼႆဝႃႈ မႃးလႆႈ ႁဝ်းတေဢဝ်ၶဝ်ႈယဝ်ႉသေ ၶေႃႈယွၼ်းဝႆႉ ဢသၢၵ်ႈၵေႃႈသေၵမ်း ၼႆဝႃႈ ၼူၵ်ႉၵေႃႈယွၼ်းတွင်းပၢၼ်ႇ ႁဵတ်းၸိူင်ႉႁိုဝ် သူၵိၼ်ၼႆႉ ၶႂ်ႈလီလီလူး သူမီးယေးၶဝ်ႈလဝ်ႈ ယေးၶဝ်ႈလဝ်ႈပႃဝႆႉႁႃႉ မီးယေးဝႆႉႁႃႉ ၶဝ်ႈ သူၵႂႃႇပၼ်ၽႂ်ၵိၼ် ၼႆဝႃႈ။ ၵမ်းၼႆႉမႃးၼႆႉ ၼူၵ်ႉၸင်ႇမႃးသၢင်ႈလၢင်းၼႄပၼ် ဢေႃႈ တီႈၶႃႈၸဝ်ႈ ၸဝ်ႈပုင်ႇၼႃးႁဝ်းၶႃႈ ၶႃႈတေလၢတ်ႈၸွမ်းသိုဝ်ႈသိုဝ်ႈ လၢတ်ႈၵႂႃႇသိုဝ်ႈတႃမႃးသိုဝ်ႈတိၼ် မဵဝ်းႁဝ်းၶႃႈမႃးယွၼ်းၵိၼ်ၸဝ်ႈႁဝ်းၶဝ်ၼႆႉ ၼႆ မူတ်းၼူၵ်ႉသမ်ႉမေႃလၢတ်ႈၵႂၢမ်းၼႆၵေႃႈၼႆႉ ပေႃးမေႃလၢတ်ႈမေႃဝွၼ်း ပိူၼ်ႈၵေႃႈပိူၼ်ႈႁၵ်ႉႁဝ်း ပေႃးမေႃလၢတ်ႈမေႃဝွၼ်းၵေႃႈ ပိူၼ်ႈႁၵ်ႉႁဝ်းၼၼ်ႉၼႃႇ။ ဢိုတ်းမႃးလွႆးလွႆးဢႃႈႁေး မႃးလွမ် ၶႂ်ႈပဵၼ်ၸႂ်ၶႄႇမႃးႁေး ၶႂ်ႈလွင်ႈၵႂႃႇၽုင်ႇတႆးဢႃႈ လွင်ႈၼမ်ႉၶူင်းယဝ်ႉ လွင်ႈၽုင်ႇတႆး ပီႈၼွင်ႉယၢင်းတႄႉ ဢမ်ႇပဵၼ်ၵဝ်ၼေႃႈ ဝၵ်ႉဢမ်ႇလႆႈ လွင်ႈၽုင်ႇတႆး လွင်ႈၽုင်ႇတႆး ဝၵ်ႉဢမ်ႇလႆႈတႄႉ ဢမ်ႇဢဝ်ၵဝ် ဢၼ်ၼႆႉတႄႉ ဝႃႈလဵၼ်ႈဝႃႈလေႃႇဝႆႉ။ ဝၢႆးၼႆႉမႃးၼႆႉ ၼူၵ်ႉၸင်ႇဝႃႈ တႃႇႁူင်းၼိုင်ႈၼႆႉ ဢဝ်ၵႂႃႇသၢႆႈၼီႈၵဝ်ႇ၊ ႁူင်းၼိုင်ႈ ဢဝ်ၵႂႃႇသၢႆႈၼီႈမႂ်ႇ၊ ႁူင်းၼိုင်ႈ ဢဝ်ၵႂႃႇလႆၼမ်ႉ၊ ႁူင်းၼိုင်ႈ ဢဝ်ၵႂႃႇၽင်လိၼ်၊ ႁူင်းၼိုင်ႈသမ်ႉ ဢဝ်ၵႂႃႇၵိၼ်ၵူၺ်း၊ ႁူင်းၼိုင်ႈသမ်ႉ ဢဝ်ၵႂႃႇသႂ်ႇၾႆး သမ်ႉဝႃႈၼႆၼႃႇ။ ၼူၵ်ႉၵေႃႈ မီးၼီႈၵဝ်ႇၼီႈမႂ်ႇ မီးၼီႈမီးၶွၼ်ႇၼၼ်ႉ ၸဝ်ႈၵူၼ်းထုင်ၼီႈပႃးၸိူၵ်ႈဢႃႈ ၼႆဝႃႈ။ မီးၶႃႈဢေႃႈ၊ ၼူၵ်ႉၵေႃႈမီးၼီႈ ၵူၼ်းၵေႃႈမီးၼီႈဢႃႈ ၼႆဝႃႈ။ ဢၼ်ၼၼ်ႉ ပဵၼ်ၼီႈၵဝ်ႇၼီႈမႂ်ႇ သၢင်ႈလၢင်းၼႄႁဝ်းလူး။ ဢၼ်ၼီႈၵဝ်ႇတႄႉ ၼႆဝႃႈ ဢဝ်မိူဝ်းပၼ်ဢူႈႁဝ်း မႄႈႁဝ်း ၼူၵ်ႉတႃမေႃတႄႉ ၶဝ်သမ်ႉပဵၼ်ၼူၵ်ႉထဝ်ႈၼူၵ်ႉထိူဝ်ႇ ပႆပိၵ်ႇႁၵ်းၶႃႁၢၼ်ၼႆႉ ပိၵ်ႇႁၵ်းႁၢင်လူၼ်ႇၼႆႉ ၶဝ်ႁႃၵိၼ်လႆႈၸိူဝ်းၼႆႉ ၶဝ်တႃမွတ်ႇတႃမူဝ်းၼႆႉ ပဵၼ်ၼီႈၵဝ်ႇႁဝ်း။ ပေႃးႁဝ်းဢမ်ႇလဵင်ႉလူ ဢမ်ႇလူၺ်ႈၸူၺ်း ဢမ်ႇတူၺ်းၶဝ် ဢမ်ႇတူၺ်းႁၼ်ထိုင်ၵူၼ်းထဝ်ႈၵူၼ်းၵႄႇၸိူဝ်းၼႆႉ မိူဝ်ႈလဵၵ်ႉလဵၵ်ႉသႄးသႄးၼႆႉၵေႃႈ ပိူၼ်ႈလဵင်ႉပိူၼ်ႈလူပိူၼ်ႈတူၺ်းႁဝ်း ဢမ်ႇလဵင်ႉၶဝ်ၼႆႉ ၸၢင်ႈပဵၼ်ၼီႈၶဝ်။ ပေႃးႁဝ်းထဝ်ႈမႃးၼႆႉၵေႃႈ မႅင်းမုၼ်းတွမ်ႁူဝ်ႁဝ်းၵေႃႈ ဢမ်ႇမီးၽႂ်လိုပ်ႈဢႃႈ။ ၽႂ်မႃးပၼ်ႁဝ်းၵိၼ် ဢိုပ်းယၢပ်ႇယၢပ်ႇယူႇႁင်းၵူၺ်းၼၼ်ႉ။ ပေႃးတၼ်းသထေးၶီႈထီႇၼၼ်ႉၼႃႇ မၼ်းမေႃလူႇမေႃတၢၼ်းၼႆၵေႃႈ ၵႂႃႇယွၼ်းတၢင်းလႂ်ၵေႃႈ ဢမ်ႇလႆႈၵိၼ်ၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်ၸိူင်ႉၼၼ် ဢဝ်သႂ်ႇၼီႈၵဝ်ႇ ပဵၼ်ပေႃႈမႄႈႁဝ်း။ ၼႆႉ ၼူၵ်ႉၵေႃႈ မီးၼီႈဝႃႈ ၼီႈၵဝ်ႇႁဝ်း ၼီႈမႂ်ႇလႄႈ ပဵၼ်ဢၼ်လႂ်လႃႇ ၼီႈၵဝ်ႇ ၼီႈမႂ်ႇၼႆႉ ၼီႈၵဝ်ႇႁူႉယဝ်ႉ ၼီႈမႂ်ႇၼႆႉ ဢမ်ႇႁူႉ ၼႆဝႃႈ။ ၼီႈမႂ်ႇၼႆႉ ဢမ်ႇႁူႉၸိုဝ်ႈၼႆႉ ၼီႈမႂ်ႇၼႆႉ ပဵၼ်ဢၼ်လႂ်ၼႆႉ ၼီႈမႂ်ႇၼႆႉ ပဵၼ်လုၵ်ႈႁဝ်း မေးႁဝ်းၼႆႉ ပဵၼ်ဢၼ်မႂ်ႇလွၼ်ႉလွၼ်ႉဢႃႈ။ ၸဝ်ႈမုၼ်ၸုမ်ႉ မီးမေးႁဝ်းၵေႃႈ ဢမ်ႇမႆႈၸႂ်ၸွမ်းမေးႁဝ်းလူးၼႆႉ။ သင် ဢဝ်ၼႆၵေႃႈ တေမီးၼီႈမႂ်ႇ မိူင်းၵလႃး ၵူၼ်းလႃႈၶႃႈ မိူၼ်ႁဝ်းဝႃႈမိူဝ်ႈၵႆႈၼၼ်ႉၼႃႇ။ ၸိူင်ႉၼၼ် မီးၼီႈမႂ်ႇ လုၵ်ႈႁဝ်းလၢၼ်ႁဝ်းၼႆႉ ဢွၵ်ႇမႃးမႂ်ႇလွၼ်ႉလွၼ်ႉလူး ၸိူင်ႉၼႆ ၼီႈမႂ်ႇလွၼ်ႉလွၼ်ႉၼႃႇ ၼႆႉ ပေႃးဢမ်ႇပၼ်ၶဝ်ၵိၼ်ၵေႃႈ ဢမ်ႇလႆႈဝႃႈ။ ၼီႈမႂ်ႇ မဵဝ်းၼိုင်ႈၵေႃႈ မိူၼ်ငူးႁဝ်ႇ ပေႃးၶဝ်ၵိၼ်ၵေႃႈ ၼွၼ်းၶူတ်း၊ ပေႃးဢမ်ႇလႆႈၵိၼ်ၵေႃႈ တေသုၵ်းႁဝ်း တေသၵ်းႁဝ်းဢႃႈ ၼႆဝႃႈ။ ပေႃးလႆႈၵိၼ်ၵေႃႈ ပူႇၼႆႉလီ ၶႅမ်ႉ ၼႆႉၼႆႉလီ ဢမ်ႇၶီႈထီႇ ပၼ်ႁဝ်းၵိၼ်ႁဝ်းယမ်ႉၼႃႇ။ မိူၼ်ၸိူင်ႉၸဝ်ႈဝုၼ်းၸုမ်ႉ မႃးမိူင်းၼၢႆး ပေႃးဢမ်ႇပၼ်ၵိၼ်မၢၵ်ႇဢူမ် ၸဝ်ႈဝုၼ်းၸုမ်ႉ ယမ်ႉပိုၼ်မႃး ပၼ်ႁဝ်းလူင် သမ်ႉတေဝႃႈၼႃႇ၊ ၶီႈထီႇလူင် မိူၼ်ၸဝ်ႈၼႆႉ ၼဵဝ်လူင် ၶီႈၸိုင်ႈလူင် သမ်ႉဝႃႈၼႃႇ။ ၸဝ်ႈဝုၼ်းၸုမ်ႉ ပိုၼ်ပၼ် သမ်ႉဝႃႈလီၼေႃႈ။ ႁဝ်းတႄႉ မၢင်ၶႂ်ႈဝႃႈလီဝႃႈၸႃႉၵေႃႈယဝ်ႉဢႃႈ၊ ပေႃးမီးႁဝ်းပိုၼ်တိၵ်းတိၵ်းဢႃႈ၊ ပေႃးဢမ်ႇမီးႁဝ်း ပေႃးၶႂ်ႈလူၵ်ႈမႆႈၵဵင်ႇႁႄႉ ၸဵပ်းၵေႃႉသဵၼ်ႈ ၵေႃႉသဵၼ်ႈၵေႃႈလႆႈ။ ၵွႆးသဵဝ်ႈမၼ်းဢွၵ်ႇၶိုၼ်ႈဢိူဝ်ႈ ၵွႆး ပေႃးဢမ်ႇဢၢပ်ႇၼမ်ႉ 3-4 ဝၼ်း သဵဝ်ႈတႄႉ ပေႃးၶိုၼ်ႈၵေႃႈလႆႈ သဵဝ်ႈပိူၼ်ႈၼႃႇၼေႃႈ။ ဢၼ်ၼႆႉ ၶႂ်ႈၼႄလဵၼ်ႈၵွႆး ပေႃးဢမ်ႇမီးသင်ၵေႃႈလႆႈ ထူၺ်ႈၶူၼ်ႁူဝ်ပၼ်ၼႃႇ။ ဢၼ်ၼႆႉဝႃႈၵမ်းသုတ်းမၼ်းၵေႃႈ ပေႃးမီးမၢၵ်ႇဢူမ်ၵေႃႈ ပၼ်မၢၵ်ႇဢူမ်၊ ပေႃးမီးယႃၵႄႈလႅတ်း ၵႃသိူဝ်ၵေႃႈ ပဵၼ်ပၼ်ယႃၵႄႈ ၵႃသိူဝ်ပၼ်ၵိၼ်ၼႃႇ။ ၵိၼ်ယႃၵႃသိူဝ် ယႃႇပေလိူဝ်ၵႂၢမ်းၼႆလူး။ ၵမ်းၼႆႉမႃးၼႆႉၵေႃႈ ၼူၵ်ႉသမ်ႉဝႃႈ သၢႆႈၼီႈမႂ်ႇၼႆႉ ပဵၼ်ပေႃႈႁဝ်း ပဵၼ်ၽူဝ်ႁဝ်း မေးႁဝ်း ပီႈၼွင်ႉႁဝ်း ၸိူဝ်းၼႆႉ ပဵၼ်ၼီႈမႂ်ႇ ၼႆဝႃႈ။ လုၵ်ႈလၢၼ်ႁဝ်း ၸိူဝ်းၼႆႉ ၵိူတ်ႇမႃးမႂ်ႇမဵဝ်းၼိုင်ႈၵေႃႈ ပေႃးၶဝ်ၵိၼ်ၵေႃႈ ၼွၼ်းၶူတ်း၊ ပေႃးဢမ်ႇလႆႈၵိၼ်ၵေႃႈ တေသုၵ်းဢႃႈ ဢၼ်ဝႃႈၼၼ်ႉ။ ပေႃးလႆႈၵိၼ်ၵေႃႈလီ၊ ပေႃးဢမ်ႇလႆႈၵိၼ်ၵေႃႈ ဝႃႈဢမ်ႇလီ။ ပေႃးမီးငိုၼ်းမီးၶမ်းၵေႃႈ မီးပီႈၼွင်ႉ၊ ပေႃးဢမ်ႇမီးငိုၼ်းမီးၶမ်းၵေႃႈ မီးပီႈမီးၼွင်ႉ ဢၼ်ဝႃႈၼၼ်ႉ။ ဢၼ်ပိူၼ်ႈႁွင်ႉၵႂၢမ်းဝၢၵ်ႇၼၼ်ႉ မႅၼ်ႈလီလီဢႃႈ။ ၵမ်းၼႆႉမႃးသမ်ႉ ဢဝ်ၵႂႃႇလႆၼမ်ႉႁိုဝ်လႃႇ၊ ဢဝ်ၵႂႃႇၵိၼ်ႁင်းၵူၺ်းၼႆႉ မိူၼ်ၸိူင်ႉလႆၼမ်ႉၵဝ်ႇၵူႈဝၼ်းၼႃႇ ၼႆတႄႉ၊ မၼ်းတိုၼ်းလႆႈၶိုၼ်းမႃး ၼႆတႄႉ၊ မိူၼ်ၸွမ်ႁူဝ်လဝ်ဢႃႈ ၼႆဝႃႈ။ ဢၼ်ၼႆႉတႄႉ ၶဝ်ဢဝ်သႂ်ႇထူင်ၵူၼ်ႈပွင်ႇၼႆႉ ၶဝ်ႈတၢင်းၼိူဝ်ပွင်ႇတၢင်းတႂ်ႈၼႆႉ ၶဝ်ႈတၢင်းၼိူဝ်ပွင်ႇတၢင်းတႂ်ႈ ၶဝ်ႈတၢင်းၼိူဝ်ပွင်ႇတၢင်းတႂ်ႈ ပွင်ႇတၢင်းတႂ်ႈ ပွင်ႇ ယႃႇပေႁဵတ်းၵၢၼ်ၵူတ်ႉၵၢၼ်လဵဝ်ႉ မႆႉၵူတ်ႉဢဝ်ႁဵတ်းဢႅၵ်ႇ လဵၵ်းၵူတ်ႉဢဝ်ႁဵတ်းၶဵဝ်း ၵူၼ်းၵူတ်ႉမဵဝ်းလဵဝ် ၸႂ်ႉၵၢၼ်ဢမ်ႇလႆႈႁဵတ်းလွင်ႈ။ သူပဵၼ်ၵူၼ်းၼႆႉ ၸဝ်ႈၵူတ်ႉလိူဝ်ၼူၵ်ႉၵၼ်ၼႆႉ ၼႆဝႃႈ။ ၼူၵ်ႉမႃးသွၼ်ၸိူင်ႉၼႆၼႆၵေႃႈ မၼ်းသမ်ႉပွင်ႇၸႂ်တြႃးၵႂႃႇ ၼႆၵေႃႈ ၵျၢင်ႉၵမ်တြႃး ပုင်ႇၼႃးၵေႃႈ ပဵၼ်ပုင်ႇၼႃးလီ။ ၼူၵ်ႉၶဵဝ်ၼႆႉ သုၼ်ႇသုၼ်ႇသၼ်ႇသၼ်ႇ ၵိူတ်ႇၵိူတ်ႇတၢႆတၢႆမႃးၼႆၵေႃႈ မႃးလႆႈပဵၼ်ၸဝ်ႈၽြႃးၵေႃးတမႁဝ်း။ ပုင်ႇၼႃးၼၼ်ႉ သမ်ႉမႃးပဵၼ်ၸဝ်ႈဢႃႇၼၼ်ႇတႃႇ ၸပ်းၸွမ်းႁွမ်းပႆမႃး။ ဢၼ်ၼႆႉ သၢၵ်ႈသေႇတွႆႇၼိုင်ႈယဝ်ႉၵႂႃႇ။ ၵႃႈၼႆႉ သၢၵ်ႈသေႇၼူၵ်ႉၵဝ်ႉ ပေႃးၼူၵ်ႉၵဝ်ႉယဝ်ႉၵေႃႈ ၼူၵ်ႉၵဝ်ႉသူၼ်းလပ်းမႃးလူး ၵုၵ်ႉၸွမ်းၸိင်ႇၵွင်းမူးၸိူဝ်းၼႆႉၼေႃႈ။ ၵႃႈၼႆႉ မႃးတေၶႂ်ႈဢဝ်ပုမ်ၼူၵ်ႉၵဝ်ႉႁႂ်ႈၵေႃႈ တေယၢတ်ႇၼမ်ႉဢေႃႈ ၼႆၵေႃႈ တေမိူဝ်း။ ပီႈၼွင်ႉႁဝ်းၵေႃႈ မွင်းၼႆယဝ်ႉလူး မွင်းမိူဝ်းၼႆယဝ်ႉ ၵမ်းမၼ်းမႃးဝႃႈၼမ်ၼႃႇ ၸဝ်ႈဝုၼ်းၸုမ်ႉဢၼ်ၼႃႇ ပီႈၼွင်ႉၼေႃႈ။ ၵႃႈၼႆႉ ၼူၵ်ႉၵဝ်ႉၸိူဝ်းၼႆႉ မိူဝ်ႈယၢမ်းၼၼ်ႉ ၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ ၽြႃးဢၼ်ဝႃႈၼၼ်ႉ မိူၼ်ႁဝ်းၼႆႉ မီးၼိူဝ်ႉမီးၼင် မိူၼ်ႁဝ်း သုင်းၶဝ်ႈသုင်းသွမ်း မိူၼ်ႁဝ်းၼႆႉ မိူဝ်ႈယင်းပဵၼ်ၵူၼ်းၵေႃႈ ပဵၼ်ႁဝ်း မိူၼ်ႁဝ်းၼႆႉ ဢူႈမၼ်းၸဝ်ႈ ၶုၼ်ႁေႃၶမ်းသုတ်ႉထေႃးထၼႃႇ မႄႈမၼ်းၸဝ်ႈ သီရိမႁႃႇမႃႇယႃႇ မိူၼ်ႁဝ်းၼႆႉလီလီဢႃႈ။ ဢၼ်ၸႃႉၶႂ်ႈလပ်းၶႂ်ႈၼွၼ်းၼႃႇ သွတ်ႇသႅတ်ႉပၢႆႈ ပူႇၵေႃႉသွင်ၵေႃႉၼေႃႈ ႁဝ်းလႆႈလပ်းတႃ ၵေႃႈၸင်ႇပူႇၸွင်းၶႃၶူဝ်ၵွႆး မၼ်းလုၵ်ႉဢမ်ႇလႆႈ ၶႃဢမ်ႇပဵၼ်ၼဵပ်း ၸင်ႇလုၵ်ႉၼေႃႈ ၸႂ်ႈ ပႆထွမ်ႇ မၼ်းသုတ်းယဝ်ႉ ပရမင်ႇသုၶင်ႇ ၼႆၵေႃႈယဝ်ႉၼႃႇၼေႃႈ။ ၵေႃႈလႆႈမႃးၼႆႉ ၼူၵ်ႉၵဝ်ႉၼႆႉ ဢွၵ်ႇတီႈလင်မႃး ၽြႃးပဵၼ်ၸဝ်ႈ ပေႃးမၼ်းၸဝ်ႈႁိူဝ်ႉမႃးယဝ်ႉ ၵဝ်ႁေႃးတြႃးႁိူဝ်ႉၼႃႇ ဢႃႇၼၼ်ႇတႃႇ ၵဝ်တေမိူဝ်းယင်ႉတီႈမိူင်းယႃႇၸၵျူဝ်ႇ တီႈတိၼ်လွႆ ယႃႇၸၵျူဝ်ႇ ယႃႇၸၵျူဝ်ႇတီႈၼၼ်ႈ လႃႇၸၵ်ႉၵႁႃႉတီႈၼၼ်ႈသေ ၼႆၵေႃႈ ၵဝ်တေမိူဝ်းယင်ႉတီႈထမ်ႈဢိၼ်ႇတသႃႇလႃႉ မိူဝ်းၵိုတ်းယင်ႉသဝ်းတီႈထမ်ႈဢိၼ်ႇတသႃႇလႃႉတီႈၼၼ်ႈ။ ထမ်ႈဢိၼ်ႇတသႃႇလႃႉတီႈၼၼ်ႈၼႆႉ ပဵၼ်တီႈၵတ်းတီႈယဵၼ် တီႈပဵၼ်တီႈၶျၢမ်းသႃႇ ပေႃးၽြႃးပဵၼ်ၸဝ်ႈၶႂ်ႈလိုဝ်ႈႁိူဝ်ႉလိုဝ်ႈသဝ်း လိုဝ်ႈၸႂ်ၼႆ မၼ်းၸဝ်ႈၵေႃႈယူႇတီႈၼၼ်ႈ။ ပေႃးမိူင်းလႅင်းၸဝ်ႉၸဝ်ႉမႃး မၼ်းၸဝ်ႈၵေႃႈ ႁွပ်ႇဢဝ်တင်းသပိတ်ႈဢွၼ်ႇၼႆႉ မႃးတုင်းသွမ်းဢႃႈ။ ဢလွင်းဢၼ်လႄႈ တီႈတိၼ်လွႆ သမ်ႉမီးတူၼ်ႈမႆႉလိူဝ်ႇတူဝ်ၼိုင်ႈ ၼူၵ်ႉၵဝ်ႉတူဝ်ၼိုင်ႈ သမ်ႉမႃးၸပ်းယူႇတီႈၼၼ်ႈၼႆႉ ယူႇတီႈႁိမ်းတီႈၶႃႈမႆႉလိူဝ်ႇၼၼ်ႉ။ ပေႃးမႃးၸပ်းယူႇတီႈၼၼ်ႈသေယဝ်ႉၼႆၵေႃႈ မၼ်းၵေႃႈႁၼ်ၽြႃးပဵၼ်ၸဝ်ႈလူင်းမႃး။ ပေႃးႁၼ်ၽြႃးပဵၼ်ၸဝ်ႈလူင်းမႃးၼႆ မၼ်းၵေႃႈယုၵ်ႉပိၵ်ႇယုၵ်ႉႁၢင်မၼ်းၼႆႉ လပ်းတႃဝႆႈၼႃႇ။ မၼ်းၵေႃႈၵူႈၵူႈလႆႈဝႆႈၽြႃးပဵၼ်ၸဝ်ႈၼႃႇ။ ဢမ်ႇလႆႈ မိူင်းမၢၼ်ႈၼႆႉ ၶဝ်ႁဵတ်းၼူၵ်ႉၵဝ်ႉၶမ်းၶၢႆ ၸွမ်းၵၢတ်ႇမၼ်းတလေးၼႆႉ သူႁၼ်ယူႇလူး။ ၼၼ်ႉ မၼ်းမီးၼမိၵ်ႈဝႆႉ ဢလွင်းၼူၵ်ႉၵဝ်ႉၼႃႇ မီးဝႆႉၵေႃႈ ဢလွင်းၼူၵ်ႉၵဝ်ႉ ဢလွင်းၼူၵ်ႉၶဵဝ် ဢွၵ်ႇမႃးလွႆးလွႆး။ ဢေႃႈ ယဝ်ႉ ၵမ်းၼႆႉမႃးၼႆႉ ၽြႃးပဵၼ်ၸဝ်ႈႁၼ်ၼႆ ယုမ်ႉသႂ်ႇၸဝ်ႈဢႃႇၼၼ်ႇတႃႇ သမ်ႉတၼ်းႁၼ်။ ၽိူဝ်ႇမႃးၼႂ်းဝဵင်းယဝ်ႉ ၽိူဝ်ႇမႃးၼႂ်းဝဵင်းၼႆႉၵေႃႈ ၽြႃးပဵၼ်ၸဝ်ႈ ၸႂႃႉၶဝ်ႈမႃးၼႂ်းဝဵင်းယႃႇၸၵျူဝ်ႇ ၵလႃးၵၢင်းမွႆၶဝ် မၢင်ၵေႃႉၵေႃႈလူႇ မၢင်ၵေႃႉၵေႃႈဢမ်ႇလူႇဢမ်ႇလွင်းၼေႃႈ မၢင်ၵေႃႉၵေႃႈ ၸုၵ်းႁေ ၸၼ်တူၺ်းၸရိူဝ်ႇၸရႃႇ မိူၼ်ၸိူင်ႉၸုၵ်းမႃးဝဵင်းမိူင်းၼၢႆး ဢမ်ႇႁူႉတီႈပွင်ႇမၼ်းၼႆၼေႃႈ။ ပေႃးဢမ်ႇပွင်ႇယူႇၵေႃႈ ပဵၼ်ပူႇယွင်ႇ ဢမ်ႇႁူႉတီႈပွင်ႇမၼ်းၼၼ်ႉၼႃႇ။ မိူၼ်ၸဝ်ႈပီႈသုၶမဝႃႈၼႆႉ ၸုၵ်းၸၼ်တူၺ်းၸရိူဝ်ႇၸရႃႇ ၵလႃးၵၢင်းမွႆၸိူဝ်းၼႆႉၼႆႉ သူပ်းတူၺ်း မၢင်ၵေႃႉၼႆႉ လိမ်ႇၶေႃးတူၺ်း ဢဵၼ်ၶေႃးၶဝ် ပေႃးၶၢႆႉၼေႃႈ တူၺ်းၸဝ်ႈဝုၼ်းၸုမ်ႉ တူၺ်းၸဝ်ႈၽြႃးမႃးမိူင်းၼႆႉ မၢင်ၵေႃႉၵေႃႈ ဢဝ်ၶဝ်ႈလႅင်ၵႅင်ပူတ်ႇ ပဵၼ်ထူဝ်ႇၵလႃးပႄးႁႃႉ ပဵၼ်ထူဝ်ႇၼဝ်ႈ ၶဝ်ႈသၢၼ်ၶဝ်ႈသုၵ်း ၵူႈမဵဝ်းမဵဝ်း မႃးလွင်းၽြႃးပဵၼ်ၸဝ်ႈၵေႃႈမီးၼႃႇ။ မၢင်ၵေႃႉၵေႃႈ ဢမ်ႇဝႆႈၽြႃးပဵၼ်ၸဝ်ႈ။ ၽိူဝ်ႇၼႆႉ ၽိူဝ်ႇၶဝ်ႈသွမ်းတဵမ် သီႇပီႇယဝ်ႉ ၽြႃးပဵၼ်ၸဝ်ႈ ဝၢႆႇပွၵ်ႈၶိုၼ်းမႃး မႃးၽႅဝ်တီႈႁိမ်းၵၢတ်ႇၼႆႉၼၼ်ႉ မိူၼ်ၸိူင်ႉၵၢတ်ႇဝဵင်းမိူင်းၼၢႆးႁဝ်းၼႆႉၵႂႃႇ သမ်ႉပဵၼ်ၵၢတ်ႇပိူၼ်ႈသမ်ႉဝၢႆးၼႃႇ ၵၢတ်ႇပိူၼ်ႈသမ်ႉဝၢႆးယဝ်ႉၼႆ တွင်သမ်ႉပၢၵ်ႇပၢၵ်ႇပိူဝ်ႇပိူဝ်ႇလူင်းဝႆႉ။ ၽြႃးပဵၼ်ၸဝ်ႈ သမ်ႉၵႂႃႇယႃႉသတွင်ၼႃႇ ၸင်ႇၸီႉသင် ဢႃႇၼၼ်ႇတႃႇဢိူၺ်း တွင်ႁေႃႇဢၼ်ၼၼ်ႉ ပဵၼ်တွင်သင်ဢေႃႈ တူၵ်းႁဵဝ်ႈတီႈႁူဝ်ၵၢတ်ႇတီႈၼႆႈ ၼႆၼႃႇ။ ၽြႃးပဵၼ်ၸဝ်ႈၸီႉသင် ၵေႃႈၼႆ ၸဝ်ႈဢႃႇၼၼ်ႇတႃႇ ၸင်ႇတွင်းပၢၼ်ႇ ၵဵပ်းမႃးတူၺ်း ဢေႃႈ ပဵၼ်တွင်ႁေႃႇပႃၼဝ်ႈၶႃႈ ၸွင်ႇမၼ်းၶႅဝ်းႁိုဝ် ၶႅဝ်းၶႃႈဢေႃႈ ၼႆဝႃႈ။ ၶႅဝ်းၶႃႈဢေႃႈ ၼႆဝႃႈ။ ၵူၼ်းႁဝ်းၵေႃႈ တေႃႇၼင်ႇၼၼ်ယဝ်ႉ ဢႃႇၼၼ်ႇတႃႇဢိူၺ်း မိူဝ်ႈတွင်ဢၼ်ၼႆႉ ပႆႇမႃးၵိူၵ်ႇမႃးၵူဝ်ႈ ပႃၼဝ်ႈ ပႃတူႇ ပႃၶႅဝ်းၼႆႉၵေႃႈ သဵဝ်ႈတူႇသဵဝ်ႈၶႅဝ်း သဵဝ်ႈၼဝ်ႈမၼ်းယင်းပႆႇဢွၵ်ႇ။ ၵူၼ်းႁဝ်းၼႆႉၵေႃႈ မိူဝ်ႈပႆႇမႃးႁဵတ်းၵေႃႉၵူၼ်းမိူၵ်ႈၼႆႉၵေႃႈ မၼ်းတင်းမိူၵ်ႈမၼ်းၵေႃႈမီး၊ မႃးႁဵတ်းၵေႃႉၵူၼ်းလီငၢမ်းၼႆႉၵေႃႈ ၵူၼ်းလေႃးၽ တေႃးသ မႃးၵူၼ်းၸႂ်မိူၵ်ႈၼႆႉၵေႃႈ မိူဝ်ႈသဵဝ်ႈတူႇသဵဝ်ႈၼဝ်ႈသဵဝ်ႈၶႅဝ်းမၼ်းၵေႃႈ ဢွၵ်ႇမႃးမိူၼ်ၸိူင်ႉ တွင်ႁေႃႇပႃၼဝ်ႈၼႆႉ ၼႆဝႃႈ။ တွင်ႁေႃႇငႃးပိၼႆႉ ၼႆၼႃႇ ငႃးပိပႃၼဝ်ႈၼႆႉၼႃႇ။ ပေႃးဝႃႈႁင်းမၢၼ်ႈၼႆႉ ၶဝ်ၸႂ်လမ်ၼႃႇ၊ ပမႃႇငႃးပိၼႆႉ ၸႂ်လမ်ဢႃႈ၊ တႆးႁဝ်း သၢၼ်းပႄးပူဝ်ႉထူဝ်ႇၼဝ်ႈၼႆႉ ဢမ်ႇၸႂ်လမ်လူင်၊ ႁဝ်းၵူၼ်းလၢတ်ႈသိုဝ်ႈၼႆႉ။ ၵမ်းၼႆႉမႃးၼႆႉသမ်ႉ ဝႃႈၸိူင်ႉၼၼ်သေၼႆႉ ၽြႃးပဵၼ်ၸဝ်ႈသင်ႇသွၼ် ၵူၼ်းႁဝ်းၵေႃႈၸိူင်ႉၼၼ်ယဝ်ႉ။ ဢေႇ ၵေႃႉၵူၼ်းမိူၵ်ႈၵေႃႈ ပဵၼ်ၵူၼ်းမိူၵ်ႈၸွမ်းမၼ်း၊ ဢေႇ ၵေႃႉၵူၼ်းလီၵေႃႈ လီၸွမ်းမၼ်းယဝ်ႉၼႆႉ။ ၽိူဝ်ႇၵႂႃႇၵႂႃႇၽႅဝ်တီႈႁၢင်ၵၢတ်ႇသမ်ႉ ၵႂႃႇယႃႉတီႈတွင်ၶၢတ်ႇ မၢင်ၼိုင်ႈသမ်ႉ ႁႄႉယူႇတီႈႁၢင်ၵၢတ်ႇထႅင်ႈ ၵႂႃႇယႃႉသေ ဢၼ်ၼၼ်ႉလူး ပဵၼ်တွင်ဢၼ်မႂ်ႇမႂ်ႇ တွင်ႁေႃႇသင်ဢေႃႈ ၼႆဝႃႈ။ ဢေႃႈ ဢၼ်ၼႆႉတႄႉ ႁၼ်မွၵ်ႇၸမ်ၶမ်းတိတ်းဝႆႉ ၵၢပ်ႇသွင်ၵၢပ်ႇၶႃႈ၊ ပဵၼ်တွင်ႁေႃႇမွၵ်ႇၸမ်ၶမ်းၵေႃႈ ၸွင်ႇမၼ်းဢွၵ်ႇသႂ်ႇ သဵဝ်ႈဢၢႆႁွမ်ႁိုဝ်ၼႆ။ ႁွမ်ၶႃႈဢေႃႈ မုၼ်သုင်ၶမ်းၽြႃးပဵၼ်ၸဝ်ႈႁဝ်းၶႃႈ ၼႆဝႃႈ။ ဢေႃႈ မိူဝ်ႈမၼ်းပႆႇမႃးၵိူၵ်ႇမႃးၵူဝ်ႈ မွၵ်ႇၸမ်ၶမ်းၵေႃႈ သဵဝ်ႈဢၢႆႁွမ်မၼ်းပႆႇဢွၵ်ႇ။ ဢၼ်ၼႆႉၵေႃႈ ၵူၼ်းႁဝ်းၵေႃႈ တေႃႇၼင်ႇၼႆယဝ်ႉ၊ ပေႃးမီးသိၼ်မီးထမ်း မီးၵုသူဝ်ႇ ႁဵတ်းၵေႃႉၵူၼ်းလီ ၵူၼ်းမျၢတ်ႈ ၵူၼ်းမီးၸႂ်မဵတ်ႉတႃႇၵရုၼႃႇ ၼႆၵေႃႈ မၼ်းၵေႃႈတေလီတေဢွၵ်ႇသႂ်ႇ သဵဝ်ႈဢၢႆႁွမ် မိူၼ်ၸိူင်ႉ မွၵ်ႇၸမ်ၶမ်းၼႆႉ မႃးၵိူၵ်ႇမႃးၵူဝ်ႈ မိူၼ်ၸိူင်ႉတွင်ၼႆႉ မႃးၼုၵ်းသႂ်ႇမွၵ်ႇၸမ်ၶမ်းၼႆႉယဝ်ႉ ၼႆဝႃႈ။ ၽြႃးပဵၼ်ၸဝ်ႈသမ်ႉ ႁေႃးမဵတ်ႉတႃႇပၼ်ၸိူင်ႉၼႆ။ ၵမ်းၼႆႉ ၵႂႃႇတၢမ်ၵႂႃႇ သမ်ႉၵႂႃႇၽႅဝ်ၵၢင်ၼႃးတီႈၼိုင်ႈ ဢွၵ်ႇဝဵင်းယႂ်ႇၸႂ်ၸူဝ်ႇမိူဝ်း သမ်ႉၵႂႃႇယႃႉတဝ်ႇတူဝ်ၼိုင်ႈ။ တဝ်ႇတူဝ်ၼၼ်ႉၼႆႉ ၽြႃးပဵၼ်ၸဝ်ႈႁၼ်ၼၼ်ႉ လႄႈၵေႃႈ ဢဝ်ၼၼ်ႉပဵၼ်တြႃး ပဵၼ်တြႃးသၽႃႇဝ။ ၵႃႇယႃႇတဝ်ႇတူဝ်ၼိုင်ႈသမ်ႉ လၵ်းလႅမ်လိင်ႇမႃႇ လိင်ႇမႃႇသမ်ႉပဵၼ်ၵႂၢမ်းမၢၼ်ႈၼႃႇၼေႃႈ။ ၸင်ႇႁိုဝ် ၼမ်ႉမၼ်းလေႃးၶႆႈတႆးလေႃးမၢၼ်ႈၼႆႉၵႂႃႇ ႁဝ်းၵိၼ်ၼမ်ႉလၢႆႇၵေႃႈလူး။ ဢေႃးၵႃႇသ ယင်းဝႃႈ ဢေႃးၵႃႇသ ၼမေႃးတတ်ႉသ ၽၵဝတေႃး ဢရႁတေႃး သမ္မႃႇသမ္ပုတ်ႉထသ်သ ၼႆႉ ယင်းလႆႈဝႃႈ ၵႂၢမ်းမၢၼ်ႈၼႆႉ ၸင်ႇႁိုဝ် ၵၢပ်ႈပၢၼ်ၶုၼ်ႁေႃၶမ်းမိူင်း ၸဝ်ႈၾႃႉမိူင်းႁဝ်းၵေႃႈ ၵႃႈလႆႈဢဝ်မုၼ်ၸဝ်ႈမၢၼ်ႈမႃးႁေႃးတြႃး မုၼ်ၸဝ်ႈတႆးသမ်ႉ ပွင်သူႇယႃႈတိၵ်းတိၵ်းၼႆႉ ၵူႈပွၵ်ႈၼေႃႈ ၵႃႈလႆႈဢဝ်မုၼ်ၸဝ်ႈမၢၼ်ႈမႃးပျႃးၵမ်ႇမထၢၼ်း ၸဝ်ႈသြႃႇမိူင်းၼွင်မႃးႁေႃးတြႃး ၸင်ႇမႃးပိုတ်ႇၵမ်ႇမထၢၼ်းမိူင်းႁဝ်းၼႆႉ ၸင်ႇႁိုဝ် ၵႃႈလႆႈၸပ်းၸွမ်းႁွမ်းပႆၵၼ်ၵႂႃႇဢိတ်းဢႃႈ မၼ်းပဵၼ်ၽႃႇသႃႇလဵဝ်ၵၼ်ၵေႃႈ ၽြႃးပဵၼ်ၸဝ်ႈႁဝ်း ၵႃႈၼႆႉမႃးၼႆႉ ႁဵတ်းၸိူင်ႉႁိုဝ်လႃႇ မၼ်းၵႃႇယႃႇသႂ်ႇတဝ်ႇ တဝ်ႇၼႆႉလၵ်းလႅမ်လိင်ႇမႃႇၼႃႇ မႃၼႆႉၸင်ႇမႃးၵၢပ်ႈတဝ်ႇၼႆႉ မႃးၶူပ်းတဝ်ႇ ၶူပ်းဢိတ်းၵေႃႈဢမ်ႇၶဝ်ႈ တဝ်ႇၼႆႉသမ်ႉလၵ်းလႅမ်လူး ႁူတ်းႁူဝ်မၼ်းပႅတ်ႈဢေႈ ႁူတ်းႁၢင်မၼ်းဢေႈ ႁူတ်းၶႃမၼ်းပႅတ်ႈဢေႈၼႆၼႃႇ တဝ်ႇၼႆႉႁူတ်းပႅတ်ႈယဝ်ႉ မႃမႃးၵၢပ်ႈတင်းဝၼ်းၵေႃႈ ၼမ်ႉၵႃႈပေႃးယွႆႉၵေႃႈဢမ်ႇလႆႈၵိၼ်ၼႃႇ ၵၢပ်ႈၶိုၼ်ႈၵၢပ်ႈလွင်ႈၼႆႉ မႃႁဝ်ႇႁဝ်ႇႁွၼ်ႁွၼ် ဢေႃႈ ၽြႃးပဵၼ်ၸဝ်ႈမႃးႁၼ်ၸႃႉ ဢေႃႈၼေႃႈ တေႃႇတဝ်ႇတူဝ်ၼႆႉၼေႃႈ ယင်းလၵ်းလႅမ်လိင်ႇမႃႇတႄႉၼေႃႈ ႁူဝ်မၼ်းၵေႃႈႁူတ်းပႅတ်ႈ ႁၢင်မၼ်းၵေႃႈႁူတ်း ၶႃမၼ်းၵေႃႈႁူတ်းဢေႈ တူၺ်းလူး မႃၵၢပ်ႈတင်းဝၼ်းၵေႃႈဢမ်ႇလႆႈၵိၼ် ၼမ်ႉၵႃႈဢမ်ႇပေႃးယွႆႉၼႆ ၽြႃးပဵၼ်ၸဝ်ႈမဵတ်ႉတႃႇပၼ် ၸင်ႇဝႃႈ ၵူၼ်းႁဝ်းၼႆႉ ပေႃးဢမ်ႇတၼ်းလီပႅၼ်ႁူဝ်မိူဝ်းၵေႃႈ ပႅၼ်မိူဝ်းတိၵ်းတိၵ်း ပိူၼ်ႈတႅပ်းၶေႃးႁဝ်း ၼႆဝႃႈ။ ၶႃၼႆႉၵေႃႈ ဢမ်ႇတၼ်းပႅၼ်ဢွၵ်ႇၵေႃႈ ပႅၼ်ဢွၵ်ႇတိၵ်းတိၵ်းၼႆၵေႃႈ ဢမ်ႇထုၵ်ႇတီႈပႅၼ်ၵေႃႈ ပႅၼ်ဢွၵ်ႇၼႆၵေႃႈ ပိူၼ်ႈၵေႃႈၶူပ်းႁဝ်းလႆႈ။ ႁၢင်ႁဝ်းၼႆႉ ပႅၼ်ဢွၵ်ႇတိၵ်းတိၵ်း ပိူၼ်ႈၵေႃႈၸၼ်ႁၢင်ႁဝ်းလႆႈ။ လူဝ်ႇထိင်းဢိင်ႇတရေႇ တႃႁဝ်း ႁူႁဝ်း တိၼ်ႁဝ်း ဢိင်ႇတရေႇ ႁူ တႃ တိၼ် မိုဝ်းႁဝ်း ထိင်းဢိင်ႇတရေႇလီလီလႄႈ ၽီသူင်ၽီမၢၼ်ႇ လေႃးၽ တေႃးသ မႃးဢမ်ႇၸၼ် ၵႂၢမ်းၵၢပ်ႈႁဝ်း ၵႂႃႇတူၵ်းမွင်းငရၢႆးၵေႃႈ ၸိူင်ႉၼႆယဝ်ႉၼႆ ၽြႃးပဵၼ်ၸဝ်ႈသမ်ႉသွၼ်ပၼ်ထႅင်ႈ။ ၵႃႈၼႆႉ ၵႂႃႇတၢမ်ၵႂႃႇသမ်ႉ ၵႂႃႇယၢၼ်ၼူၼေႃႈ ဢၼ်ပုမ်ႇၼူတႄႉ သူယၢမ်ႈငိၼ်းၼႃႇ ၸဝ်ႈမုၼ်းၼိင်ႇႁဝ်း ယၢမ်ႈႁေႃးလူး ၵႂႃႇႁေႃးပဵၼ်မိူင်းၽူင်းၵူၼ်းၼႃႇ မၼ်းၸဝ်ႈၵေႃႈဝႃႈ ၸိူဝ်းၵႂႃႇယၢၼ်ၼူ ၼူၶုတ်းႁူး ဢမ်ႇယူႇႁူးၵေႃႈမီး တႃႇတူဝ်ႁူးၵေႃႈ ၶုတ်းၵေႃႈၶုတ်း ယူႇၵေႃႈယူႇ တႃႇတူဝ်သမ်ႉ ၶုတ်းၵေႃႈဢမ်ႇၶုတ်း ယူႇၵေႃႈဢမ်ႇယူႇ ဢၼ်ဝႃႈၼၼ်ႉ တႃႇတူဝ်သမ်ႉ ၶုတ်းၵေႃႈဢမ်ႇၶုတ်း ယူႇၵေႃႈဢမ်ႇယူႇ ၼႆႉ ၶႂ်ႈၵႂၢင်ႈၼႆၼႃႇ ၼႆတႄႉ သူၵေႃႈတွင်း ဢၼ်ၼႆႉ ဢမ်ႇႁေႃးၵေႃႈလႆႈၼေႃႈ။ ဢၼ်ၼႆႉတႄႉ ဢၼ်မီးမၢင်တူဝ်သမ်ႉ ၶုတ်းၵေႃႈၶုတ်း ယူႇၵေႃႈယူႇ ၼႆတႄႉ တြႃးမၼ်းၵေႃႈႁူႉ သမ်ႉၵျၢင်ႉၵမ်ၸွမ်း တႃႇတူဝ်သမ်ႉ ၶုတ်းႁူးသမ်ႉ ယူႇႁူး ပိင်ႇၺႃႇတရႃႇသ သမ်ႉမီးယူႇ သမ်ႉၵျၢင်ႉၵမ်ၸွမ်းၼႆ သမ်ႉၶုတ်းႁူး ဢမ်ႇယူႇႁူး တႃႇတူဝ်သမ်ႉ ၶုတ်းၵေႃႈဢမ်ႇၶုတ်း ယူႇၵေႃႈဢမ်ႇယူႇ ပိင်ႇၺႃႇတရႃႇသၵေႃႈမီး သမ်ႉၵျၢင်ႉၵမ်ၸွမ်း တႃႇၼ သီႇလ ၽႃႇဝၼႃႇ မီးၼႆၵေႃႈ ၶုတ်းၵေႃႈဢမ်ႇၶုတ်း ယူႇၵေႃႈဢမ်ႇယူႇ ပဵၼ်ၼူသီႇတူဝ်ၸိူဝ်းၼႆႉၼႆ ၽြႃးပဵၼ်ၸဝ်ႈႁေႃးတေႇသၼႃႇ ၵႂႃႇတၢမ်းၵႂႃႇ ၵႂႃႇတၢမ်းၵႂႃႇ သမ်ႉၵႂႃႇယႃႉသေ ၼူၵ်ႉၵဝ်ႉတူဝ်ၼၼ်ႉ ယူႇတီႈၵဝ်ႇၼႆႉ ၼူၵ်ႉတူဝ်ၵဝ်ႉသမ်ႉ ၼူၵ်ႉၵဝ်ႉတူဝ်ၼၼ်ႉ ၸပ်းယူႇတီႈၶႃႈမႆႉလိူဝ်ႇတီႈၼၼ်ႈ ၸပ်းပႆငွႆးတူၺ်း ၽြႃးပဵၼ်ၸဝ်ႈတေမႃးမိူဝ်ႈလႂ် မၼ်းပႂ်ႉမုင်ႈမွင်းၼေႃႈ။ ပေႃးၽြႃးပဵၼ်ၸဝ်ႈမႃးႁွတ်ႈယဝ်ႉ မၼ်းၵေႃႈယုၵ်ႉပိၵ်ႇယုၵ်ႉႁၢင် လပ်းတႃလႄႈ ပူႇၸေႃႇၽြႃးပဵၼ်ၸဝ်ႈ။ ၵမ်းၼႆႉ ၽြႃးပဵၼ်ၸဝ်ႈယုမ်ႉတေႃႇမူႇသေယဝ်ႉၼႆ ၵမ်းၼႆႉ မႃးၸဝ်ႈၼၼ်ႇတႃႇ ႁၼ်ၽြႃးပဵၼ်ၸဝ်ႈယုမ်ႉသေၼႆၵေႃႈ မၼ်းၵေႃႈ ၽြႃးပဵၼ်ၸဝ်ႈယုမ်ႉသေယဝ်ႉ ၸဝ်ႈၼၼ်ႇတႃႇ ၸင်ႇတွင်းပၼ်ၼေႃႈ တီႈၶႃႈ မုၼ်သုင်ၶမ်းၽြႃးပဵၼ်ၸဝ်ႈ ပၢၵ်ႇၵၼ်ႇတေႃး မိုၼ်ႇၵၼ်ႇတေႃး သႅၼ်ၵၼ်ႇတေႃး ၽြႃးပဵၼ်ၸဝ်ႈႁဝ်း ပဵၼ်ၸိၵ်းပဵၼ်ၸွမ် ဝေႇၼေႇယသတ်ႉတဝႃႇၸဝ်ႈ ယုမ်ႉတေႃႇမူႇသႂ်ႇသင်ၶႃႈၼေႃႈ ၼေႃႈ။ ဢေႃႈ ၼႆႉ ၵဝ်ယုမ်ႉသႂ်ႇၼူၵ်ႉၵဝ်ႉတူဝ်ၼႆႉၼႆႉ ဢၼ်ၸပ်းၸိုင်ႈၵုင်မူးမိူင်းၼၢႆးၼႆႉၼႆႉ ၼႆဝႃႈၼႃႇ။ ၵဝ်ယုမ်ႉသႂ်ႇၼူၵ်ႉၵဝ်ႉတူဝ်ၼႆႉၼႆႉ တီႈတိၼ်ထမ်ႈၼႆႉၼႆႉ မိူဝ်ႈၵဝ်မႃး မၼ်းၵေႃႈယင်းဝႆႈပူႇၸေႃႇၵဝ်၊ မိူဝ်ႈၵဝ်မိူဝ်း မၼ်းၵေႃႈယင်းဝႆႈပူႇၸေႃႇၵဝ်၊ မၼ်းယင်းၵျႃႉလိူဝ်ၵူၼ်းၼႂ်းမိူင်း ယႃႇၸၵ်းယူႇၼႂ်းမိူင်းၼၢႆးၼႆႉၵေႃႈၼေႃႈ မၼ်းၵေႃႈၸုၵ်းၸၼ်ႉၸလိူဝ်ႇၸလႃႇၼႆႉ ပဵၼ်ၵလႃးၵၢင်မွႆႈ ဢမ်ႇဝႆႈၵဝ်ၽြႃးပဵၼ်ၸဝ်ႈ။ မိူၼ်ၸိူင်ႉၵလႃးၼႂ်းမိူင်းၼႆႉ ယင်းဢမ်ႇလူမ်ႇတၢၼ်း ယင်းတေႁၢင်ႈႁၢႆႉလိူဝ်ၼူၵ်ႉၵဝ်ႉတူဝ်ၼႆႉၵေႃႈၼေႃႈ မိူဝ်းၼႃႈမႃး ထႅင်ႈ 300,000 ၵမ်ႇၽႃႇ ပွင်းမႃး မိူဝ်းၼႃႈမႃးၼႆႉ မၼ်းတေလႆႈပဵၼ်ၽြႃးသူၼိုင်ႈ ၸိုဝ်ႈဝႃႈ သေႃးမၼသပၸ်ႉၸေၵပုတ်ႉထႃႇ။ သူပႂ်ႉထႃႈတူၺ်း မိူဝ်းၼႃႈမႃးၼႆႉ ၽြႃးပဵၼ်ၸဝ်ႈပၼ်ပႅပ်ႇတိၵ်ႈ ႁေႃးတြႃးပၼ်ၸိူင်ႉၼႆသေယဝ်ႉ ၸဝ်ႈၼၼ်ႇတႃႇ ၸင်ႇႁွင်ႉသႃႇထု သႃႇထု ဢဝ်ၸင်ႇပဵၼ်သၢၵ်ႈသေႇ ဢပုမ်ႇၼူၵ်ႉၵဝ်ႉၵေႃႈယဝ်ႉ ၵႃႈၼႆႉၼိုင်ႈ။ ၸိူင်ႉၼၼ် ၸဝ်ႈႁဝ်းလႆႈလၢတ်ႈလႆႈႁေႃးလႆႈပျေႃးတေႇသၼႃႇပၼ် ၵႃႈၼႆႉၼႆၵေႃႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း ပီႇတိလႄႈ သၢၵ်ႈသေႇၵမ်း ၵႃႈၼႆႉ ႁဝ်းတေသိမ်းတြႃးယဝ်ႉ ၵႃႈၼႆႉၼႃႇ ပၢင်ပွႆးၵေႃႈတေဝၢႆးဢႃႈ ၵၢတ်ႇၵေႃႈတေဝၢႆးဢႃႈ ၵႃႈၼႆႉ ႁဝ်းတေႁေႃးတြႃးမဵတ်ႉတႃႇ ပၼ်လင်ႇၵႃႇတႆးၼိုင်ႈၵႂႃႇ ဢၼ်ႁဝ်းႁေႃးမိူဝ်ႈဝႃးမိူဝ်ႈသိုၼ်းၼႆႉ ၵူဝ်သူလိုမ်း မရၼႃႇၼုသတိတႄႉ ဝႃႈၶၼ်ႇထႃႇႁႃႈပိူင်သေ ပုၺ်ႇၺၵိရိယႃႇတြႃး ႁဵတ်းၼႆၵေႃႈ တေယဝ်ႉဢႃႈ။ ဢေႃးၵႃႇသ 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 ၸင်ႇၼႆႉ ၶႃႈတၵ်းမႃးၶႆႈလူၺ်ႈ ပုၺ်ႇၺၵိရိယႃႇ 11 ၸေႇတၼႃႇၵျွင်း ၵွပ်ႈပိူဝ်ႈမၼ်းပဵၼ်တၢင်းလီ 10 မဵဝ်း လွင်ႈဢၵျွင်းၵုသူဝ်ႇ ၵေႃႇၸႃႉတႃႇၼ ၸဝ်ႈၽေႃႇပၢတ်ႈၵုသူဝ်ႇ ၵွင်းမူး တႆးလႆႈဝၢင်းတၢၼ်း ၽြႃးတြႃး သင်ႇၶႃႇရႁၢၼ်း ပုင်ႇၼႃးၵူၼ်းဢိူၼ်း ၵူၼ်းတုၵ်ႉၵူၼ်းၶေႃၵူၼ်းယွၼ်း တႅင်ႇသေၽူႈလူႇထၢပ်ႈ ဝၼ်းၼႃႈလႄႈ မႄးၸိတ်ႉမႄးၸႂ် ၶဝ်ႈသႂ်ၸွမ်းထမ်း တႅင်ႇမႄးသီထၢပ်ႈလူႇ သမ်ႉထႅင်ႈသိၼ်သီႇလ ဢႃႇၸရ ၵျၢင်ႉမျၢတ်ႈ ၶဝ်ၵူႇၸွမ်းထမ်း တၵ်းလႆႈတႅင်ႇမၼ်ႈ ၵျၢင်ႉၵူႇႁၢင်ႈ ယႃႇယူႇဝၼ်းၼႂ် သိၼ်ႁႃႈ သိၼ်ပႅတ်ႇ သိၼ် 10 ယိပ်းၵမ်မႄးၸွမ်း ၵူႇၸၢင်ႈသႂ် ၸွင်ႇမျၢတ်ႈၵူႈၸၢတ်ႈ လူၺ်ႈတႃႇလႆႈၸိုင် တမႃႇတြႃး တၵ်းလႆႈၵႆႉမႄးၸႂ်လႄႈ ၽႃႇဝၼႃႇ တေလႆႈၵႆႉဢၢၼ်ႇၵႆႉလွတ်ႈ ဢၼိၸ်ႉၸ တုၵ်ႉၶ ဢၼတ်ႉတႃႇ ၽႃႇဝၼႃႇ ၵူႈမိူဝ်ႈ ယႃႇၶႃႈလူင်လိုမ်း ဢိၵ်ႇထႅင်ႈ တေလႆႈဝူၺ်ႇဝၢၵ်ႈ ၵုသူဝ်ႇတၢင်းလီ မႅင်ႇပၼ်ၽီပၼ်ၵူၼ်း သဵင်ႈသဵင်ႈ ဢိၵ်ႇထႅင်ႈ တေလႆႈသႃႇထု ဢၼုမေႃးတၼႃႇ ၸူမ်းၸွမ်း တႃႇၼ ၵၢၼ်လီၵၢၼ်မျၢတ်ႈ ဢၼ်ပိူၼ်ႈႁဵတ်းပိူၼ်ႈသၢင်ႈ ပိူင်ၼိုင်ႈ ဢိၵ်ႇထႅင်ႈ တေလႆႈတႄႇမၼ်ႈ သတ်ႉထႃႇတၢင်းလီ တေလႆႈမႄးသီတူဝ် ႁူဝ်ၸႂ်ၶၢဝ်သႂ် ၸွမ်းထမ်း တႅင်ႇမႄးသီ ထွမ်ႇထမ်းထွမ်ႇလိၵ်ႈ ၸႂ်ၸိၵ်း ယႃႇဝၢင်ႇယႃႇဝိူဝ်ႈ တၼႃႇ ထွမ်ႇၵေႃႈထွမ်ႇ ၵျၢင်ႉၵေႃႈၵျၢင်ႉ ၸင်ႇဝႃႈ ထမ်ႇမသူႇဝၼမ်ႇ ၸွမ်းတြႃးႁေႃး ထမ်ႇမတေႇသၼႃႇ လွင်ႈၼိုင်ႈပဵၼ်သၢမ်ၵႂၢမ်းၶမ်း ႁဵတ်းၼင်ႇၼႆၸွင်ႇမျၢတ်ႈ လၢတ်ႈၼင်ႇၼႆၸွင်ႇၸႂ်ႈ ပီႈပီႈၼွင်ႉၼွင်ႉ ၽူဝ်မေး သြႃႇတပႄး ၼႄမွၵ်ႇသွၼ်ၵၼ်တၼ်းၼႃႈ ၵေႃႉႁဵတ်းမၼ်းပဵၼ်တပႄး ၵေႃႉၼႄမၼ်းပဵၼ်သြႃႇ ယႃႇပေလႃႇၵၼ်တၼ်းၼႃႈ။ ဢၼ်ၼိုင်ႈ လႆႈၸိုဝ်ႈဝႃႈ ဢိၵ်ႇထႅင်ႈ ထမ်ႇမတေႇသၼႃႇ လွင်ႈၼိုင်ႈပဵၼ်သၢမ်ၵႂၢမ်းၶမ်း ႁဵတ်းၼင်ႇၼႆၸွင်ႇမျၢတ်ႈ လၢတ်ႈၼင်ႇၼႆၸွင်ႇၸႂ်ႈ ၼႄမွၵ်ႇသွၼ်ၵၼ်တၼ်းၼႃႈ ဢိၵ်ႇထႅင်ႈ ပၸ်ႉၸယၼၵုသူဝ်ႇ လႆႈလူႇသေၵူဝ်ယမ် ၽြႃးတြႃးသင်ႇၶႃႇ ပေႃႈထဝ်ႈမႄႈၵႄႇ သတ်းတီႈမီးၽြႃး တႅင်ႇမႄးၸိတ်ႉမႄးၸႂ် ဢွၼ်ႇဢွၼ်ႇဢူၼ်ႈဢူၼ်ႈတၼ်းၼႃႈ သူပ်းတူဝ်ႁူဝ်ၸႂ် ၼူဝ်းယၢမ်း ၸိၵ်းသိူဝ်းၸႂ် သတ်ႉထႃႇ သမ်ႉထႅင်ႈၵၼ် ဝေႇယႃႇဝိၸ်ႉၸၵုသူဝ်ႇ ဢလူဝ်ႇၽြႃးမူႉ တြႃးမူႉ သင်ႇၶႃႇမူႉ ႁႂ်ႈသူဢထွၵ်ႈ ၸွမ်းဢမျွၵ်ႈ ယိပ်းၶၢမ်ႇၵၼ် ၵိၼ်ၵၼ်လူႇ ယႃႇယူႇၵႆႉၵူႈမိူဝ်ႈ ၸႂ်ၸပ်းၸႂ်ပႃး တင်းဝၼ်းတင်းၶိုၼ်း ဢိၵ်ႇထႅင်ႈ တိတ်ႉထိသုၵမ်ႇမ ယဵတ်ႇသိုဝ်ႈႁူင်ၸေႃႇသၢၼ်းသႂ် တၵ်းလႆႈဝႆႉတူဝ်သိုဝ်ႈၸႂ်သိုဝ်ႈ ၵူဝ်ၵျၢင်ႉတၢင်းလီ ၵူဝ်လႆႈတုၵ်ႉလႆႈၶီသင်လႄႈ တႅင်ႇမႄးၸိတ်ႉမႄးၸႂ် ယႃႇလိင်ႇယႃႇၵူတ်ႉယႃႇၵွၵ်ႇ သၵ်ႉပွၵ်ႈတၼႃႇလၢႆ ၸိုင်တမႃတြႃး 10 ပႃး ႁေႃးသွၼ်ၼႄမႃး လႆႈမႄးၸိတ်ႉၸႂ်ၸိုၼ်ႈၸၢင်ႇ တင်းၵႃႈသူႇတေႃႇသူႇမျၢတ်ႈ မၢတ်ႈယုမ်ႇထုင်းပုမ်ႇ ၵုသူဝ်ႇ 10 ယိူင်ႈၼႆႉ ၸွင်ႇမျၢတ်ႈၼႂ်းၶၢင်ႈမႄးၸိတ်ႉၸႂ်ႁဝ်း ၵႃႈၸွမ်းတေႃႇတိုၵ်းသိုၵ်းႁွတ်ႈၼိပ်ႉပၢၼ်ႇ ၽႃႉတီႈတဵင်ႈ ယႃႇသဝ်းလမ်လၢင်ႇလႃးလႃး တႃႇလႆႈၵျၢင်ႉလႆႈၵမ်ၸွမ်း 10 ဢၼ်ၵႂၢမ်းၶမ်း မၵ်ႉၽူဝ်ႇတြႃး ၸင်ႇႁွတ်ႈတီႈယွတ်ႈလူၺ်ႈတႃႇ သႃႇထု မုၼ်ဢိူၺ်းမုၼ်ၼေႃႈ။ ၼိပ်ႉပႃႇၼပိတ်ႉသယေႃး ႁေႃးတု ဢေႃးၵႃႇသ ၼိပ်ႉပႃႇၼပိတ်ႉသယေႃး ယဝ်ႉ သမ်ႉမီးဢေႃးၵႃႇသထႅင်ႈၼႃႇ မၼ်းၸပ်းထႅင်ႈ လိုမ်းၶႃႈ။ ယႃႇပေႁွမ်းမိူဝ်းဝႆႈ ၶႅမ်ႉတိူဝ်ႉၼေႃႈ ၵမ်းၵေႃႈ သူးတွင်းဝႆႉထႅင်ႈၼႃႇ မၼ်းလိုမ်းၵႂႃႇပွတ်းၼိုင်ႈ။ ဢေႃးၵႃႇသ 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 ၸင်ႇၼႆ ၶႃႈတၵ်းမႃးၶႆႈလူၺ်ႈ ပၼ်ႇၸၶၼ်ႇထႃႇ ပၢတ်ႈၸဝ်ႈၵႃႇထႃႇႁေႃးတြႃး ၶႃႈၸင်ႇမႃးပွမ်ပွမ်ၶပ်ႉ ဢၼ်ၸွမ်းတူဝ်ဝႃႈၼမ်ယုပ်ႈ လူပျၵ်ႉၶၼ်ႇထေႃး ၸွမ်းသၽေႃးတူၼ်တူဝ်ၵူၼ်းႁဝ်း ၼဝ်ႈမဵၼ်သႃႇလၢၼ်ႇပူၺ်ႇ ဢုပၢတ်ႈလေႃးပမမ်ႇဢမ်ႇပိူင်ႈ မိူၼ်ယိူင်ႈပုၼ်ႉပူၵ်ႇၼမ်ႉၸေႃႈ ၶိုၼ်ႈၶူတ်ႉၶူၺ်ႇႁိမ်းတွင်ႉတႄႉၼႃႈ ၵမ်းၼိုင်ႈတႃႇလူဝ်ႇလႅဝ်ထႃႈ ဝေႇတၼိၶၼ်ႇထေႃး ပေႃးၵိူတ်ႇပဵၼ်ၵူၼ်းမႃးယဝ်ႉ ဢမ်ႇလွတ်ႈလႆႈဝေႇတၼႃႇ တုၵ်ႉၶသုၶ ၽေႃႈထၢင်ႇထူးထူၺ်ႇယိင်းၸၢႆး ၸိၺ်ႇၺိၶၼ်ႇထေႃး ၵႃႇယမ်ၵႃႇယေႃး ပေႃးမိူၼ်လူမ်းထူဝ်းထွင် ပျွင်းလႄႈၵႄႈၼွင်ၽွင်းဝိုၼ်း ဝၼ်းၶိုၼ်းၽႄႈၽၢႆႇၼႂ်း မီးတီႈတႄႇၸႄႈမႄးမၼ်ႈ ၼိမ်ယူႇၼိုင်ႈၵႅပ်ႉၼိုင်ႈၵၼ်ႈၵေႃႈယဝ်ႉ။ သင်ႇၶႃႇရိၶၼ်ႇထေႃး ပေႃးဝႃႈမဵဝ်းဝၢင်း သင်ႇၶႃႇရ ယိုတ်ႈၵၢင်ႈၶႅၼ်းၵႅၼ်ႇၸွႆးၽႅင် ၵတလလေႃးပမမ်ႇ ဢမ်ႇမီးတီႈတၵ်းလီၵိၼ်လီဢဝ် ပိူင်သင်လႃးလႃး တူဝ်ႁဝ်းတူဝ်ႁႃး ပဝ်ႇႁၢမ်ႈၵႅၼ်ႇ ပေႃးတၼ်းတူၼ်ႈၼိဝ်ႉတူၼ်ႈၵူၺ်ႈၼၼ်ႉယဝ်ႉ။ ပိၺ်ႇၺိၶၼ်ႇထေႃး ၸွႆႈၸႂ်ၸွမ်းငွႆး ၸွႆႈၵိူတ်ႇၸွႆႈတၢႆ ပဵၼ်ၵူၼ်းႁဝ်း သဝ်းယူႇၼႂ်းလုမ်ႈၵၢင် မေႃမၢင်တဵဝ်းဝၢႆး ယိူင်ႈမူၺ်ၼၢႆးႁႅင်ႈႁႅတ်ႇ ၸိုဝ်ႈလူႉပမမ်ႇ ၼမ်ယုပ်ႈယုပ်ႈၸုၵ်ႉ လူႉပူႇပိူင် မိူၼ်ယိူင်ႈသၢႆလႅတ်ႇ မႃးတွၵ်ႇႁိူၼ်းတုၵ်ႉၶမုင်း ၵမ်းၼိုင်ႈ တလူႉလႅဝ် ပျူင်းဢီးမေး ပၼ်ႇၸၶၼ်ႇထေႃး ၸဝ်ႈၸွင်ႇႁေႃးဝႃႈ ၶၼ်ႇထႃႇႁႃႈ ၸွင်ႈလွင်ႈမျၢတ်ႈ သတ်ႉတဝႃႇလႃႉလိူၵ်ႈ ယၢမ်းၶိင်ႇမီးတူဝ်မီးၸႂ် ၵမ်ႇမထႃႇၼႃႇၼိ ႁုၼ်ႇတိ ၶႃႈၸွင်ႇဢဝ်ပဵၼ် ၵမ်ႇမထႃႇၼႃႇ ၼႃႈတႃၸွမ်းၼိပ်ႉပၢၼ်ႇ တၢင်းလၢၼ်ႇပၢင်ႇပိူင် သႂ်လႆႈမိူဝ်းၸမ်ၸႃ ထူၼ်ႈၼႂ်းမိူဝ်းမူၼ်ႈ ၸွမ်းသုပၼ်ႇတီႈႁဝ်း ဢၢင်ႈၼင်ႇဢၼ်ၼႃႇ ၸူဝ်ႈတၢင်းလီ လႆႈသုၵ်ႉလီ သဵင်ဝၢၼ်ၶၼ်ပျေႃး ႁေႃးတူဝ်မႃးထၢၼ်ႈသီႇၽႅၼ်ႇ ၸဝ်ႈဝႃႈၼႃႇ လွတ်ႈဢၼ်ႁွတ်ႈၼိပ်ႉပၢၼ်ႇ လၢၼ်ႇယိင်ႇၸေး ၸိမ်ႇလေႃးၵုၵ်ႉ ဝိမုၵ်ႉ ဢႁမ်ႇမမ ဢသင်ႇၵတထၢတ်ႈ လွင်ႈမျၢတ်ႈသူၺ်ႇတေႃႇ ႁေႃၵသႅင်ဝႅင် လႆႈၸူးၸေႃႇ ထွတ်ႈထိုင်ၼိပ်ႉပၢၼ်ႇၼႃႇ ၶျၢမ်းသႃႇၸိုၼ်ႈသႂ်လႅင်း သေၵမ်းလူၺ်ႈတႃႉ ဢၼိၸ်ႉၸ ဢမ်ႇမၼ်ႈဢမ်ႇမႅၼ်ႈ ၸႄႈပိူင်သင်လႃးလႃး တုၵ်ႉၶၶၢၼ်ၸႂ်သင်လႄႈ ငႅၼ်းသႄး တူဝ်ႁဝ်းတူဝ်ႁႃး ၸူဝ်ႈမႃးမေႃထၢတ်ႈ ဢၼတ်ႉတႃႇ ၸွမ်းၼင်ႇ ၼင်ႇဢၼ်လူဝ်ႇတူဝ်ၵဝ်ႇ ဢုပ်ႉပိူင်ႇလႆႈမၼ်ႈယႃႇ မၼ်းပဵၼ်သၽေႃးတြႃးၵေႃႈယဝ်ႉ။ တုၵ်ႉၶၼႆႉပဵၼ်ၽႂ်ၵေႃႈ ပေႃးၸႂ်ၵေႃႈၼႆႉ မၼ်းငိူဝ်ႈၼမ်ၼႃႇ ၵိူတ်ႇၵိူတ်ႇတၢႆတၢႆမႃးယဝ်ႉၼမ်ၼႃႇ သၸ်ႉၸႃႇသီႇပႃး ၸိုင်ဢမ်ႇလႅင်းႁၼ် ပေႃးၵဝ်ၵျၢင်ႉၵဝ်ၵမ် ၸွမ်းထမ်းၸဝ်ႈၽြႃး တေလႆႈႁူပ်ႉယႃႇႁၼ်ၸႂ် ႁႂ်ႈလႅင်းႁၼ်ယုပ်ႈလႄႈၼၢမ်ႇ ဢမ်ႇလႆႈၶၢမ်ႇတုၵ်ႉၶိင်းယဝ်ႉ။ ယုပ်ႈလႄႈၼၢမ်ႇ ပေႃးပဵၼ်လူႉ သင်ႇၶႃႇရတြႃး ပေႃးပဵၼ်လူႉ ႁဝ်းဢမ်ႇႁူႉထၢင်ႇမၼ်ႈၵိုမ်း ဢၼတ်ႉတၵုင်ႇပူပ်ႇ ယုပ်ႈလႄႈၼၢမ်ႇၵၢင်ႇၵဝ် ပေႃးတေတၢႆမႃး ႁွင်ႉႁႃဢူႈႁႃမႄႈ ပေႃးလိူင်ႇၽႄမီးၼမ် ပႂ်ႉသမ်ႉလိုမ်းသေ ၸၢတ်ႈၸၢတ်ႈယဝ်ႉပၢၼ်ပၢၼ် ၵိူတ်ႇမႃးၽၢၼ်ၶၢမ်ႇဝဵၼ်းၶၢမ်ႇဝူတ်ႈ သုမ်းပၢၼ်သဵင်ႈၶၼ်ႇထႃႇ တၢႆယဝ်ႉပႅတ်ႈၵၢင်ပႃႇႁဵဝ်ႈသၢင်ႇၶႅင် မူတ်ႉပူၵ်ႇလၢပ်ႈမႅင်းၵိၼ် ၸိူမ်ႈပဵၼ်လိၼ်ၵႂႃႇသဵင်ႈ ယဝ်ႉယဝ်ႉထဝ်ႈလင်ၵွမ်ႈ ၶုၼ်တၢႆၸွမ်းမွၵ်ႇၽွႆႈ ပိူင်ၼႆႉသေ သွင်ဝုၼ်ႇတၢင်းၵၢင်တူဝ် ယိၼ်းၵူဝ်သင်လႄႈ တိုၼ်ႇတူၵ်းၸႂ်ယွင်ႇယၢၼ်ႇ ယိၼ်းၼိမ်ယိၼ်းၸၢၼ်ႇ တူဝ်ၼိူဝ်ႉတူဝ်လိူတ်ႈ တူဝ်လုပ်ႇတူဝ်လၢဝ် တူဝ်တူႇတူဝ်ၼဝ်ႈ တူဝ်ၶဝ်ႈၼိပ်ႇပီႇ တူဝ်ၶဝ်ႈၼိပ်ႇၵိပ်ႇ တူဝ်ပဝ်ႇတူဝ်လိပ်ႈ တူဝ်ၽၢင်ႁဝ်းၼႆႉတႃႉ ပေႃးႁဝ်းၶႆႈလႆႈ ပေႃးလေႃးၽၶႆႈလႆႈ တၵ်းလိူတ်ႇမႆႈတဵမ်တူဝ် ပေႃးႁဝ်းဢမ်ႇၶႆႈလႆႈ ဢမ်ႇၸၢင်ႈမႆႈၸႂ်သင် မိူဝ်းၼႃႈတၢင်ႇတီႈၵျႃႉ ယုပ်ႈၼၢမ်ႇသင်ႇၶႃႇရတြႃး သမ်ႉၸမ်မႃး ၽေးထဝ်ႈၽေးတၢႆ မႃးတိၵ်းတိၵ်းယဝ်ႉၼေႃႈ လီသူၵဝ်ႁဝ်းႁႃး ၶတ်းၸႂ်ၸူဝ်းၸႃး ၵျၢင်ႉၵမ်တြႃး ဝိပသ်သၼႃႇၺၢၼ်ႇ ယၵ်ႉတူၺ်းယုပ်ႈၼၢမ်ႇၶၼ်ႇထႃႇ ပဵၼ်လူႉႁူႉၸႅင်ႈ ၵိလေႇသႃႇႁႅင်ႈယွတ်ႈမူတ်းယဵၼ် ဢၼ်ဢမ်ႇမီးၽေးၶဵၼ် ႁႂ်ႈႁွတ်ႈထိုင်ၼိပ်ႉပႃႇၼ ဢသင်ႇၶတထၢတ်ႈ တီႈၵတ်းတီႈယဵၼ် တပ်ႉသဵင်ႈၽေး ၸႃႇတိ ၸရႃႇ ပျႃႇထိ မရၼ တုၵ်ႉၶ ၶၢၼ်ၸႂ်သင်လႄႈ ၵၢၼ်ထဝ်ႈ ၵၢၼ်ၵိူတ်ႇ ၵၢၼ်ၸဵပ်း ၵၢၼ်တၢႆ ၶူၼ်ႁူဝ်ႁွၵ်ႇ ၶဵဝ်ႈမၢင်ႇၵၢင် ပုပ်ႉၼိူဝ်ႉႁဵဝ်ႇၼင်ယၢၼ် ယွၼ်းလွတ်ႈယွၼ်းၵၢင် သဵင်ႈသဵင်ႈ လွတ်ႈတီႈတဵင်ႈၶဵမ်ႇမႃး ၼိပ်ႉပႃႇၼ ၶျၢမ်းသႃႇ ယုပ်ႈၼၢမ်ႇ ဝွတ်ႈ ၺေႇၼ ဝွတ်ႈၽၼ်းငဝ်း သိမ်းၸရၢင်း တင်းသူတင်းႁဝ်း သေၵမ်းလူၺ်ႈတႃႉ သႃႇထု မုၼ်ၼႆႉမုၼ်ၼေႃး ၼိပ်ႉပႃႇၼ ပိတ်ႉၸယေႃး ႁေႃးတု။ သႃႇထု သႃႇထု သႃႇထု။ ၵႃႈၼႆႉ ယၢတ်ႇၼမ်ႉ ပၢင်းဝႃႈ မဵတ်ႉတႃႇသု ၵူႈၸဝ်ႈၵူႈပႃးၶႃႈ။ သူင်ႇမဵတ်ႉတႃႇႁႂ်ႈႁဝ်း တေမိူဝ်း ဢတုပမႃႇယ သပ်ႉပေႇ သင်ႇသတႃႇၼင်ႇ သုၶၵႃႇမတင်ႇ ပသိတၵမတု မေႇတင်ႇ သပ်ႉပသတ်ႉတေႇသု ၽႃႇဝယေႇ သုၶီ ၽႃႇဝယႃႇ ၼိတုၵ်ႉၶေႃး ဢႁင်ႇ ၼိၸင်ႇ ဢႁင်ႇ ၼိ ႁိတႃႇၸ မေႇ သုၶီ ႁွၼ်ႇတု မသတ်ႉတႃႇ ၸတ်ႉထဝေႇရိၼေႃး ဢိမမိ ၵႃႇမၶေႇတႃႇမိ သတ်ႉတႃႇ ႁွၼ်ႇတု သုၶီ သတႃႇ တတေႃး ပရၼ်ႇၸရၼ်ႇၸေႇသု ၸၵ်ႉၵဝႃႇလေႇသု ၸၼ်ႇတုၼေႃး သမၼ်ႇတႃႇ ၸၵ်ႉၵဝႃႇလေႇသု သတ်ႉတႃႇၼၼ်ႇတေႇသု ပႃႇၼိၼေႃး သုၶိၼေႃး ပုၵ်ႉၵလႃႇ ၽူႇတႃႇ ဢတ်ႉတၽႃႇဝၵတႃႇ သိယုင်ႇ တထႃႇ ဢိထိ ပုမ်ႇမႃႇ ၸေႇဝႃႇ ဢရိယႃႇ ၼရိယႃႇ ပိၸ တေႇဝ ၼရႃႇ ဢပယႃႇ ထ တသ တိသႃႇ သုၸတိ မဵတ်ႉတႃႇ ၼုသတိ ၽႃႇဝၼႃႇ ၼႁိ ဝေႇရေႇၼ ဝေႇရႃႇၼိ သမ္မတိ ထ ၵုတၸၼင်ႇ ဢဝေႇရေႇၼ ၸ သမ္မၼ်ႇတိ ဢေႇသ ထမ်ႇမေႃး သၼၼ်ႇတႃႇၼေႃး ယေႃး ၸ ပုပ်ႉပေႇ ပမၸိတွႃႇ ပသ်သ သေႃး ၼ ပမၸ်ႉၸတိ သေႃးမင်ႇ လေႃးၵင်ႇ ပၽႃႇသေႇတိ ဢၽႃႇမုတ်ႉတေႃး ဝ ၸၼ်ႇတိမႃႇ ဢၽိဝႃႇတၼသီႇရိသ ၼိၸ်ႉၸင်ႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ပလင်ႇ မၼေႃး ပုပ်ႉပင်ႇၵမ ထမ်ႇမႃႇ မၼေႃး သေတ်ႉထႃႇ မၼေႃးမယႃႇ မၼသ်ႉသ ၸိ ပသၼ်ႇၼေႇၼ ၽႃႇသတိဝႃႇ ၵရေႃးတိဝႃႇ တတေႃးၼင်ႇ သုၶမၼ်ႇၼေႇတိ သယဝႃႇ ဢၼုပႃႇယိၼီႇ ဢရေႃးၵယႃႇ ပရမႃႇလႃႇ ၽႃႇ သၼ်ႇတုထေႇ ပရမင်ႇ ထၼင်ႇ ဝိသႃႇသ ပရမယႃႇတိ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၵုသူဝ်ႇ မီးတီႈၼႆႈ မီးယႃႇမီးၼမ် ႁဝ်းၶႃႈ သႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈ ၸဵမ်ၽီ ၸဵမ်သၢင် ၸဵမ်သတ်း ၸဵမ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵဝႃႇလႄႇ ဢၼၼ်ႇတၸၵ်ႉၵဝႃႇလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ် သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီ ၸဵမ်သၢင် ၸဵမ်သတ်း ၸဵမ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵဝႃႇလႄႇ ဢၼၼ်ႇတၸၵ်ႉၵဝႃႇလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ် သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီ ၸဵမ်သၢင် ၸဵမ်သတ်း ၸဵမ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵဝႃႇလႄႇ ဢၼၼ်ႇတၸၵ်ႉၵဝႃႇလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ် သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵျႃႉယဝ်ႉၶႃႈ ပေႉယဝ်ႉၶႃႈ ၶႅမ်ႉယဝ်ႉၶႃႈ ဢွင်ႇယဝ်ႉၶႃႈ မျၢတ်ႈယဝ်ႉၶႃႈ ၽလမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၽလဢွင်ႇ တြႃးဢွင်ႇ သင်ႇၶႃႇဢွင်ႇ တႃႇၼဢွင်ႇ သီႇလဢွင်ႇ ၽႃႇဝၼႃႇဢွင်ႇ။ လေႃးၵိယသမ်ႇပတ်ႉတိဢွင်ႇ၊ လေႃးၵုတ်ႉတရႃႇသမ်ႇပတ်ႉတိဢွင်ႇ၊ လေႃးၵိယပိင်ႇၺႃႇဢွင်ႇ၊ လေႃးၵုတ်ႉတရႃႇပိင်ႇၺႃႇဢွင်ႇ၊ လူတ်ႉငိုၼ်းလူတ်ႉၶမ်းဢွင်ႇ၊ ႁိူဝ်းငိုၼ်းႁိူဝ်းၶမ်းဢွင်ႇ၊ ၶူဝ်းငိုၼ်းၶူဝ်းၶမ်းဢွင်ႇ၊ ၶူဝ်းၸဝ်ႈၶူဝ်းသႅင်ဢွင်ႇ၊ ႁေႃငိုၼ်းႁေႃၶမ်းဢွင်ႇ၊ ထၢတ်ႈငိုၼ်းထၢတ်ႈၶမ်းဢွင်ႇ၊ ၵွင်းမူးငိုၼ်းၵွင်းမူးၶမ်းဢွင်ႇ၊ ၵျွင်း ငိုၼ်းၵျွင်းၶမ်းဢွင်ႇ၊ ၽြႃးငိုၼ်း ၽြႃးၶမ်းဢွင်ႇ၊ ဝဵင်းငိုၼ်းဝဵင်းၶမ်းဢွင်ႇ၊ ဝဵင်းသိၼ်ဝဵင်းထမ်းဢွင်ႇ၊ ဝဵင်းၵုသူဝ်ႇဢွင်ႇ၊ ၼိပ်ႉပၢၼ်ႇၼႃႇၶျၢမ်းသႃႇ ဢွင်ႇၵတ်းယဵၼ်၊ ၼိပ်ႉပၢၼ်ႇၼႃႇၶျၢမ်းသႃႇ ဢွင်ႇၵတ်းယဵၼ်၊ တေလႆႈသွတ်ႇထိုင် ၼိပ်ႉပၢၼ်ႇၼႃႇၶျၢမ်းသႃႇ ဢၼ်ၵၼ်ႇၵၢင်ၶႃႈယဝ်ႉ။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ၊ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽၢင်ဝႆႉ ႁူဝ်ၸႂ်ႁဝ်းၶႃႈ တေႃႇတၢင်းႁွတ်ႈ တီႈဢၶျၢမ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ်သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵမ်းၼႆႉ ၽႃႇဝၼႃႇဢိတ်းၵႂႃႇ။ တႃႇၼႁဝ်းၵေႃႈမီး သီႇလႁဝ်းၵေႃႈမီးယူႇလူး။ ပေႃးဢမ်ႇမီးၽႃႇဝၼႃႇၼႆႉ မိူၼ်မီးလင်ၶႃးမုင်းႁိူၼ်းႁဝ်းၼၼ်ႉၼႃႇ၊ လူဝ်ႇမီးၽႃႇဝၼႃႇဢိတ်းၼိုင်ႈၼႃႇ။ ႁိူၼ်းၼၼ်ႉ မီးလင်ၶႃးမုင်းၼႆၵေႃႈ မိူၼ်ဝႃႈၼၼ်ႉၼႃႇ ၽူၼ်တူၵ်းၵေႃႈယမ်း လႅတ်ႇမႆႈၵေႃႈထွင်ႇ။ ႁဝ်းတေၽႃႇဝၼႃႇၵူႈၵေႃႉ ၶၼ်တီႈဢဝ်မွၵ်ႈ 3-4-5 မိၼိတ်ႉၼိုင်ႈ။ ဢႁံ ၽၼ်ႇတေႇ။ ဢႁံ ၽၼ်ႇတေႇ။ ပုတ်ႉထႃႇၼုသတိ။ ပုတ်ႉထႃႇၼုသတိ။ ဢႃႇၼႃႇပႃႇၼႃႇၼုသတိ။ ဢႃႇၼႃႇပႃႇၼႃႇၼုသတိ။ ၵမ်ႇမထႃႇၼင်ႇ။ ၵမ်ႇမထႃႇၼင်ႇ။ ယႃႇၸႃႇမိ။ ယႃႇၸႃႇမိ။ ဢထိတ်ႉထႃႇမိ။ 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 သမ်ႇမႃႇဢရႁင်ႇ။ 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 ဢၼိၸ်ႉၸဝိပတ်ႉသၼႃႇ။ ဢၼိၸ်ႉၸဝိပတ်ႉသၼႃႇ။ တုၵ်ႉၶဝိပတ်ႉသၼႃႇ။ တုၵ်ႉၶဝိပတ်ႉသၼႃႇ။ ဢၼတ်ႉတဝိပတ်ႉသၼႃႇ။ ဢၼတ်ႉတဝိပတ်ႉသၼႃႇ။ ၵမ်ႇမထႃႇၼင်ႇ။ ၵမ်ႇမထႃႇၼင်ႇ။ ယႃႇၸႃႇမိ။ ယႃႇၸႃႇမိ။ ဢထိတ်ႉထႃႇမိ။ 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 ဢိမႃႇယ။ ဢိမႃႇယ။ ထမ်ႇမႃႇၼုထမ်ႇမ။ ထမ်ႇမႃႇၼုထမ်ႇမ။ ပတိပတ်ႉတိယ။ ပတိပတ်ႉတိယ။ ပုတ်ႉထင်ႇ ပုတ်ႉထင်ႇ ပူႇၸေႇမိ။ ထမ်ႇမင်ႇ ပူႇ ၸေႇမိ။ ထမ်ႇမင်ႇ ပူႇၸေႇမိ။ သင်ႇၶင်ႇ ပူႇၸေႇမိ။ သင်ႇၶင်ႇ ပူႇၸေႇမိ။ မႃႇတႃႇပိတႃႇၵုၼင်ႇ။ မႃႇတႃႇပိတႃႇၵုၼင်ႇ ပူႇၸေႇမိ။ ပူႇၸေႇမိ။ ဢႃႇၸရိယ ဢႃႇၸရိယၵုၼင်ႇ ပူႇၸေႇမိ။ ၼိပ်ႉပႃႇၼပတ်ႉၸယေႃး။ ၼိပ်ႉပႃႇၼပတ်ႉၸယေႃး ႁေႃးတု။ ႁေႃးတု။ လပ်းတႃၽႃႇဝၼႃႇ ၼိမ်တူဝ်ၼိမ်ၸႂ် တူၺ်းလူမ်းၶဝ်ႈလူမ်းဢွၵ်ႇ ယၵ်ႉတူၺ်းရုပ်ႈၼၢမ်ႇ သင်ႇၶႃႇရတြႃး ပဵၼ်လူႉယူႇတႃႇသေႇၼႆႉ ၵေႃႈလႆႈပဵၼ်ၸိူဝ်ႉပဵၼ်ၽၼ်း ဝဵင်းၶမ်းၼိပ်ႉပၢၼ်ႇသေၵမ်းတႃႉ။ ဢႁံ ၽၼ်ႇတေႇ။ ဢႁံ ၽၼ်ႇတေႇ။ ပုတ်ႉထႃႇၼုသတိ။ ပုတ်ႉထႃႇၼုသတိ။ ဢႃႇၼႃႇပႃႇၼႃႇၼုသတိ။ ဢႃႇၼႃႇပႃႇၼႃႇၼုသတိ။ ၵမ်ႇမထႃႇၼင်ႇ။ ၵမ်ႇမထႃႇၼင်ႇ။ ဢၼိၸ်ႉၸဝိပတ်ႉသၼႃႇ။ ဢၼိၸ်ႉၸဝိပတ်ႉသၼႃႇ။ တုၵ်ႉၶဝိပတ်ႉသၼႃႇ။ တုၵ်ႉၶဝိပတ်ႉသၼႃႇ။ ဢၼတ်ႉတဝိပတ်ႉသၼႃႇ။ ဢၼတ်ႉတဝိပတ်ႉသၼႃႇ။ ၵမ်ႇမထႃႇၼင်ႇ။ ၵမ်ႇမထႃႇၼင်ႇ။ ပတိၵ်ႉၶိပႃႇမိ။ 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 ဢိမင်ႇ။ ဢိမင်ႇ။ တႃႇၼၵမ်ႇမင်ႇ။ တႃႇၼၵမ်ႇမင်ႇ။ ဢိမင်ႇ။ ဢိမင်ႇ။ သီႇလၵမ်ႇမင်ႇ။ သီႇလၵမ်ႇမင်ႇ။ ဢိမင်ႇ။ ဢိမင်ႇ။ ၽႃႇဝၼႃႇၵမ်ႇမင်ႇ။ ၽႃႇဝၼႃႇၵမ်ႇမင်ႇ။ ၼိပ်ႉပႃႇၼပတ်ႉၸယေႃး။ ၼိပ်ႉပႃႇၼပတ်ႉၸယေႃး။ ႁေႃးတု။ ႁေႃးတု။ သႃႇ သႃႇထု သႃႇထု သႃႇထု။ ၵမ်းၼႆႉ ၵၼ်ႇတေႃး လုၵ်ႉသိၼ်လုၵ်ႉထမ်းၼႆႉၼႃႇ။ သပ်ႉပီႇတိယေႃး ဝိဝတ်ႉၸၼ်ႇတု သပ်ႉပရောၵေႃး ဝိၼသ်ႉသတု မႃႇတေႇ ပဝတ်ႉတၼ်ႇတရႃႇယေႃး သုၶီႇ တီႇၶႃႇယုၵေႃး ၽဝ ဢၽိဝႃႇ တၼသီႇရိသ ၼိၸ်ႉၸင်ႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရော ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သု ၶင် ပလင်။ တႆးႁဝ်းၼႆႉ မၼ်းပိူၼ်ႈပေႃးၵမ်ႉထႅမ်ၼမ်။ ႁဝ်းလႆႈတင်ႈတူၼ်ႈပတိတ်ႉသႃႇဝႆႉ မိူင်းလႃႈသဵဝ်ႈၼေႃႈ သႃႇၼေႃႈ။ သင်ႇၶႃႇႁဵတ်းၼွၵ်ႈမိူင်းၼႂ်းမိူင်းၼႆႉ ႁဝ်းလႆႈတင်ႈဝႆႉ ငိုၼ်းတႃႇ 25 သႅၼ်ၼႆႉၵေႃႈ ပွၵ်ႈမႄႈဢွၵ်ႇၶဝ် လႆႈပဵၼ်ၸဝ်ႈတႃႇၼ ၸွမ်းႁဝ်း သႃႇထုၸွမ်းလႄႈ။ ဢၼ်ၼႆႉ သႃႇထု သၢင်ႈႁဵတ်းမၢၵ်ႇႁိၼ် ၶႅပ်းပိတၵတ်ႈမၢၵ်ႇႁိၼ်ၼႆႉ ဢၼ်ပေႃႈမႄႈသတ်ႉတၵႃႇၶဝ် သိုင်ႇတိူင်းမိူင်းၼၢႆး မိူင်းလၢင်း ၶိူဝ်းမွၵ်ႇမႆႇ မွၵ်ႇမႆႇ ပႆႇပႃး တႄႉၼေႃႈ ၵေႃႈလႆႈပႃးၶဝ်ဢႃႈ ႁိၼ်းတူၶဝ် မဵတ်ႉတႃႇ မွၵ်ႇမႆႇ လၢင်းၶိူဝ်း မိူင်းပၼ်ႇ တင်းသဵင်ႈၼႆႉၵေႃႈ ႁႂ်ႈလႆႈပဵၼ်ၸဝ်ႈတႃႇၼၸွမ်းႁဝ်း ၶႅပ်းမၢၵ်ႇႁိၼ် ဝေႃးႁႃႇရ ၵႂၢမ်းတႆး ပႃႇလိ သုတ်ႉတၼ်ႇ ဝိၼႄး ၽိထမ်ႇမႃႇ ၼိၵႃႇယ တင်းသဵင်ႈၼႆႉ ႁဝ်းတေဢဝ် တွင်ႈသႅၼ်မၢၵ်ႇႁိၼ်ဝႆႉတီႈလွႆ 30 တီႈမိူင်းသႅၼ်ဝီၼႆႉၵေႃႈ ဢၼ်ၼႆႉၵေႃႈ ၶႅၼ်းတေႃႈ သႃႇထု ဢၼုမေႃးတၼႃႇ ၸွမ်းႁဝ်းသေၵမ်း။ သႃႇထု သႃႇထု။ ၵွင်းမူးလူင် ႁဝ်းလႆႈတႄႇတီႈမိူင်းၵုတ်ႈၼၼ်ႉ တၢင်းသုင်မၼ်းတေမီးမွၵ်ႈ 13 ဝႃး ႁိုဝ်ၵေႃႈ မိူင်းၵုတ်ႈ မိူင်းသႅင်ၼၼ်ႉၼႃႇ ႁဝ်းၵေႃႈဢမ်ႇၶႂ်ႈမိူဝ်းတႄႇဢိတ်း။ ပေႃးမိူဝ်းပိူၼ်ႈၵႆႉလူႇသႅင်ႁဝ်းၼႆၵေႃႈ မိူင်းၵျွင်းတႆးႁဝ်း ဝတ်ႉသၢႆၶိူဝ်းတႆးၼႆၵေႃႈ ပွတ်းပွႆးတၢင်ႇထီးမႃး ပီႈၼွင်ႉႁဝ်း ဢွၼ်ၵၼ်မိူဝ်းယႂ်ႇယႂ်ႇၼမ်ၼမ် ဢဝ်ၵုသူဝ်ႇၸွမ်းႁဝ်းသေၵမ်း။ ၽႂ်တၼ်းမိူဝ်းၵေႃႈမိူဝ်းၼႃႇ ႁဝ်းတေတၢင်ႇထီးတီႈမိူင်းၵုတ်ႈ မိူင်းၵွင်းၽွင်ႈ ၶႂ်ႈႁၼ်ၵေႃႈမိူဝ်းႁၼ်။ ယဝ်ႉသမ်ႉ မိူင်းသႅၼ်ဝီ ၵွင်းမူးလူင် တၢင်းသုင်မၼ်း 38 ဝႃး ႁဝ်းတႄႇဝႆႉ။ ဢၼ်ၼႆႉယင်းပႆႇယဝ်ႉ။ ဢၼ်ၼႆႉၵေႃႈပဵၼ်ၵွင်းမူးၸဝ်ႈၾႃႉသႅၼ်ဝီဝႆႉ ၵူႈပွၵ်ႈ တီႈမိူဝ်ႈၸဝ်ႈသိူဝ်ႁူမ်ႇၾႃႉၶဝ် ၸဝ်ႈၶုၼ်သၢင်ႇႁၢႆႉၶဝ် ဢၼ်တၢင်းၼႆႉလႄႈတႄႇဝႆႉ။ ယဝ်ႉသမ်ႉ ၽြႃးၵၢင်ဝဵင်းၵျွင်းၵဝ်ႈယွတ်ႈၼႆႉၵေႃႈ ပဵၼ်ၽြႃးမိူင်းဢိၼ်ႇတိယႃႇႁဝ်းႁဵတ်းဝႆႉၼႆႉၵေႃႈ သႃႇထုၸွမ်းႁဝ်း။ ယဝ်ႉထမ်ႈၸႄႈဢူးၼႆႉၵေႃႈ ပိူၼ်ႈၶႂ်ႈၼေႃႈ မိူဝ်ႈဝႃးမိူဝ်ႈသိုၼ်းၼႆႉ ပဵၼ်ၸိူင်ႉႁိုဝ်ၵေႃႈ ၶႂ်ႈၼႆယဝ်ႉ။ ၼႆႉၵေႃႈ ထမ်ႈထူးထူးသၢၼ်းသၢၼ်း ၽႂ်ၶႂ်ႈၵႂႃႇႁၼ်ၵေႃႈ ဢွၼ်ၵၼ်ၵႂႃႇတူၺ်း။ ရႁၼ်းတႃႇတၢႆၼဝ်ႈၵေႃႈ မီးၼႂ်းမၼ်းၼႃႇ မီးၼႂ်းထမ်ႈၼၼ်ႉ။ ၵူၺ်းၵႃႈ ပိူၼ်ႈပိၵ်ႉဝႆႉႁေ မီးတီႈဢမၢင်ႇ တီႈမၼ်းၸဝ်ႈၽႃႇဝၼႃႇဝႆႉႁေ ၼႂ်းထမ်ႈၼၼ်ႉ သမ်ႉလိုၵ်ႉၼႄႇ ၼမ်ႉပဵၼ်သွင်သၢမ်ထူမ်ႈၵေႃႈ မီးၶီႇပႄးလူင် ၶဝ်ႈၵႂႃႇပီလႂ်ၼိုင်ႈပွၵ်ႈ ၶဝ်ပိုတ်ႇပၼ်ပိူၼ်ႈဝႆႉ မၼ်းတေပဵၼ်တီႈလႄႇတီႈၼၼ်ႈ ပဵၼ်တီႈၽႃႇဝၼႃႇ ဢွၼ်ၵၼ်ၵႂႃႇသႃႇသေၵမ်း။ ၸိူဝ်းၼၼ်ႉၵေႃႈ မဵတ်ႉတႃႇၵၼ်ၼႆႉၼိုင်ႈ။ သမ်ႉတီႈမိူင်းၽူင်းၼႆႉၵေႃႈ တေပၼ်ၶၢဝ်ႇငၢဝ်းလီ တီႈမိူင်းၽူင်း တေႁဵတ်းပဵၼ်တိုၵ်းတႃႇၵမ်ႇမထၢၼ်း ဝိပသ်သၼႃႇ သတိပထၢၼ်း သီႇပႃး မိူၼ်ၸိူင်ႉသၢမ်မိူင်းၼွင်ႁဝ်း။ ယဝ်ႉသမ်ႉ ပွႆးၼီႇလၶၢမ်ႇ ပီတေမႃးၼႆႉ ႁဝ်းယွၼ်းဝႆႉတီႈမိူင်းၽူင်း တႃႈၶီႈလဵၵ်းၼႃႇ။ ႁဝ်းယွၼ်းၼႆႉ ၸဝ်ႈသင်ႇၶႃႇလူင် ႁူဝ်ပဝ်ႈလူင် တီႈမိူင်းဝဵင်းလၢင်းၶိူဝ်း ယွၼ်းမိူဝ်းတီႈမိူင်းၽူင်းႁဝ်းၶႃႈ။ ၵွပ်ႈဝႃႈ ၶဝ်ၼႆႉ ၼွၼ်းလပ်းလိုမ်းတိုၼ်ႇၼႃႇ ၶႃႈမႃးယူႇၼႆႉ 20 ပီပၢႆၼႆႉ တႃႇၵျၢင်ႉၵမ်တြႃးၼႆႉ ပႆႇႁူႉ။ မဝ်းၵႂႃႇသမထၵွႆး ပီၼႃႈၼႆႉ ပွႆးၼီႇလၶၢမ်ႇ ဢွၼ်ၵၼ်မိူဝ်းယႂ်ႇယႂ်ႇၼမ်ၼမ်သေၵမ်းၼႃႇ။ ယဝ်ႉသမ်ႉ မိူဝ်းၼႃႈမႃးၼႆႉ ၵျွင်းႁဝ်း ပိတၵၢတ်ႈ တီႈႁဝ်းဝႃႈဝႆႉမိူဝ်ႈပီ ႁဝ်းဝႃႈဝႆႉမိူဝ်ႈဝႃးၼႆႉ ၸဝ်ႈမၢၼ်ႇတႃႁဝ်းၼႆႉ ၸဝ်ႈႁၢင်ႈၼႆႉ ၸိုဝ်ႈၸဝ်ႈႁဝ်း ပေႃးလိုမ်းဝႃႈၼႆ ယူႇၸွမ်းၵၼ်ၼႆႉ ၼႆႉၵေႃႈ ယင်းဢေႃႈ ၸဝ်ႈဢိၼ်ႇတေႃးၽႃႇသႃႉၼႆႉ မၼ်းၸဝ်ႈဢွင်ႇလီၵွင်ႇလၢႆးၼႆႉၵေႃႈ ထမ်ႇမၸရိယႃႉၵေႃႈၸႂ်ႈၼႆ ႁဝ်းတေႁဵတ်း တိုၵ်ႉလိၵ်ႈထမ်းႁဝ်း သမ်ႉၵေႃႈလိၵ်ႈတႆးႁဝ်းၵေႃႈ လိၵ်ႈထမ်ႇမၽႃႇသႃႇႁဝ်းၼႃႇ ႁႂ်ႈတေၶိုၼ်ႈယႂ်ႇမႂ်ႇသုင်ၼႆ ၸဝ်ႈဝုၼ်းၸုမ်ႉ သမ်ႉတေတင်ႈတူၼ်ႈပတႄႇသႃႇ ၽၢႆႇသင်ႇၶႃႇယူႇလီ။ မိူဝ်ႈဝႃးမိူဝ်ႈသိုၼ်း တၢၼ်းဝႆႉယဝ်ႉ မိူဝ်ႈၼၼ်ႉ ၼႃႇ တၢၼ်းဝႆႉသႅၼ်ပေႃးပၢႆယူႇ။ ဢၼ်ၼႆႉၵေႃႈ တေတၢၼ်းထႅင်ႈလူး။ ဢၼ်ၼႆႉၵေႃႈ ၽၢႆႇသင်ႇၶႃႇယူႇလီ ဢၢင်ႈၽွမ်ႉတူၺ်းၵၼ်ၵေႃႈ မီးၽႂ်တူၺ်း။ ယဝ်ႉသမ်ႉ ၽၢႆႇသင်ႇၶႃႇႁၢမ်ႈႁဵၼ်း ၸိူဝ်းၼႆႉၵေႃႈ ႁႂ်ႈလႆႈမီးဝႆႉ။ ၼႆႉ ႁဝ်းတေႁဵတ်းႁေႃလိၵ်ႈႁေႃထမ်းဝႆႉ တီႈမိူင်းၼၢႆးႁဝ်းၼႆႉ ပဵၼ်ငဝ်ႈမၼ်း လၢင်းၶိူဝ်း မိူင်းပၼ်ႇၼႆႉ မိူင်းသင်ၵေႃႈ ဢၼ်ႁဝ်းမႃးမိူဝ်ႈၵႆႈ ပေႃးလိုမ်းတိၵ်းတိၵ်းၼႆႉ မွၵ်ႇမႆႇ မိူင်းမွၵ်ႇမႆႇၵေႃႈ မႃးၶိုၼ်ႈတီႈၼႆႈဢႃႈ။ ၵေႃႈ ဢၼ်ၼႆႉၵေႃႈ ဢွၼ်ၵၼ် ႁူမ်ၸူမ်းၸူမ်း မိူဝ်ႈၽုၵ်ႈမိူဝ်ႈမႃး မီးငိုၼ်းၵႃႈဝႃႇၵႃႈႁႅင်း မႃးႁွမ်ဝႆႉ ၸဝ်ႈမုၼ်ၸုမ်ႉ ယင်းတေမႃးသႂ်ႇထႅင်ႈ မၼ်းမီးယႂ်ႇမီးၼမ်။ တီႈမိူင်းပၢင်လူင်ႁဝ်းၼႆႉ ပီတေမႃးၼႆႉ ႁဝ်းတေသႂ်ႇ 16 သႅၼ်၊ တီႈၼႆႈတႄႉ တေသႂ်ႇ 6 သႅၼ်ၵႃႈ သႃႇထု ဢၼုမေႃးတၼႃႇဢဝ်လႄႈ။ သႃႇထု သႂ်ႇ သႅၼ် သႂ်ႇ 5 သႅၼ် 6 သႅၼ် ဢၼ်ၼႆႉ ၼင်ႇႁိုဝ်သႃႇသၼႃႇတေႁိူင်းပိူင်းသႂ် ယွၼ်းၼၵူဝ်း ပေႃႈမႄႈသတ်ႉတၵႃႇၶဝ် ဢွၼ်ၵၼ်ထပ်ႈပႃႇရမီႇၸွမ်းႁဝ်း ၼင်ႇႁိုဝ်တေပူၼ်ႉတုၵ်ႉထိုင်သုၵ်း ႁႂ်ႈႁွတ်ႈ ၸွတ်ႇထိုင်ဝဵင်းၶမ်း ဢၼ်ၼႆႉ ပၼ်သမ်ႉၸွမ်းၼင်ႇၶဝ်ႈၼမိၵ်ႈမႃး တီႈၸၢၵ်ႈတေႃႇၼၼ်ႉ သမ်ႉမုၼ်ၸဝ်ႈတႆးႁဝ်း လူဝ်ႇမိူဝ်းမဵတ်ႉတႃႇၽႃႇဝၼႃႇတီႈၼၼ်ႈ တီႈၸၢၵ်ႈတေႃႇ ၵွပ်ႈပၵႃႉဢၽွႆႉသႃႇသၼႃႇႁဝ်း လူဝ်ႇမိူဝ်းတူၺ်းၼိုင်ႈ ၵူၼ်းလွႆပဢူဝ်းၶဝ်ၵေႃႈ မၢင်ပွၵ်ႈၵေႃႈ သမ်ႉတူၺ်းဢမ်ႇတူၺ်းဢမ်ႇထိုင် ႁႂ်ႈၸႂ်ပူၺ်ႇၵေႃႈ ဢမ်ႇပေႃးၶႅမ်ႉ သမ်ႉၼၢင်း 12 ၼႆႉၵေႃႈ ၸႃႉၸႃႉပူၺ်ႇပူၺ်ႇၼႃႇ ၼႆႉၵေႃႈ ဢွၼ်ၵၼ်မိူဝ်းလၢင်ႉ မိူဝ်းပတ်း မိူဝ်းၽဵဝ်ႈ မၼ်းၶႅမ်ႉမၼ်းလႅပ်ႈ ၽီၽီလီၽီမျၢတ်ႈၼႆႉ ၶႂ်ႈပၢႆႈၵေႃႈ ဢမ်ႇၸၢင်ႈပၢႆႈဝႃႈ။ မႃးမွၵ်ႇပၼ်ၸဝ်ႈဝုၼ်းၸုမ်ႉ မိူဝ်းလုမ်းလႃးသေၵမ်း ထမ်ႈၼၢင်း 12 ဢၼ်ႁဝ်းၵႂႃႇၵိၼ်ၶဝ်ႈဝၼ်းၼၼ်ႉၼႃႇ ဢွၼ်ၵၼ်ပတ်းၽဵဝ်ႈ ယႃႇပေမၼ်း မဵၼ်တူႇမဵၼ်ၼဝ်ႈမဵၼ်ၶႅဝ်း ၽီၵေႃႈယင်းၶႂ်ႈပၢႆႈၼႃႇ ယႃႇပေပၼ်တူႇပၼ်ၼဝ်ႈ ပီႈၼွင်ႉမၢၼ်ႈၵေႃႈ လူဝ်ႇသွၼ်ပၼ်ၵၼ် ၶီႈႁႃႇမူး ၸႂ်ႈ ပီႈႁႃႇမူးၵၼ်တေႃႇၼေႃႈ ပေႃးလီၵေႃႈပဵၼ်ပီႈႁႃႇမူး ပေႃးဢမ်ႇလီၵေႃႈပဵၼ်ၶီႈႁႃႇၼၼ်ႉၼႃႇၼႃႇ ပေႃးလီၵေႃႈပိူၼ်ႈဢၢမ်းဢေႃး ပေႃးဢမ်ႇလီၵေႃႈပိူၼ်ႈဝႃႈႁဝ်းဢမ်ႇလီၼၼ်ႉၼႃႇ တႆးၵေႃႈမိူၼ်ၵၼ် မၢၼ်ႈၵေႃႈမိူၼ်ၵၼ်ၼႃႇ။ ယဝ်ႉသမ်ႉ တီႈၸိၵ်းလွႆ တီႈႁိမ်းၵွင်းမူး တီႈၼႆႈၵေႃႈ ပဵၼ်ထၢတ်ႈၸဝ်ႈၾႃႉတႄႇဝႆႉ တီႈၼႆႈ ၽီမႃးၶဝ်ႈမႃးၼမိၵ်ႈမိူဝ်ႈၵႆႈၼႆႉၵွႆး။ ဢၼ်ၼၼ်ႉၵေႃႈ ပဵၼ်ၵွင်းမူးၼမ်ႇမိူင်း ပဵၼ်ၵွင်းမူးမျၢတ်ႈဢႃႈ ၵွင်းမူးၼၵႃး တွင်းပၢၼ်ႇၼႆႉၵေႃႈ လူဝ်ႇမိူဝ်းလုမ်းလႃး မိူဝ်းပတ်းမိူဝ်းၽဵဝ်ႈဢိတ်းၼိုင်ႈ လႄႈၵေႃႈ ဢွၼ်ၵၼ်မိူဝ်းတိတ်းၶမ်းဢႃႈ ၵွင်းမူးၼၵႃး တွင်းပၢၼ်ႇၼႆႉၼႃႇ သမ်ႉႁူးၼၵႃး ထမ်ႈလွႆၸၢင်ႉ ၸိူဝ်းၼႆႉၼႆႉၵေႃႈ ဢွၼ်ၵၼ်မိူဝ်းလုမ်းလႃးဢိတ်းၼိုင်ႈ။ ယဝ်ႉသမ်ႉ တီႈလူင်ၸၢမ် သမ်ႉမီးၵွင်းမူးၼၼ်ႉသူႇၼိုင်ႈၼၼ်ႉၵေႃႈ ၵွႆးမၼ်းႁၢမ်းယဝ်ႉ မၼ်းပိူၼ်ႈမိူဝ်းၸူင်ဢဝ်ၼႂ်းၵႂႃႇမူတ်းဢႃႈ။ ၼႆၵေႃႈ ဢွၼ်ၵၼ်မိူဝ်းလုမ်းလႃးပၼ်ဢိတ်းၼိုင်ႈ။ ၼႆမိူဝ်းၼႃႈမႃး ႁဝ်းၵေႃႈလႆႈမႃးဢွၼ်ႁူဝ်ထူဝ်းၼႃႈ လၢႆၸိူဝ်ႉလၢႆမဵဝ်းၼႆၵေႃႈ ယွၼ်းမဵတ်ႉတႃႇၵၼ်ၼႆၼိုင်ႈ ၼင်ႇႁိုဝ်တေၶႅမ်ႉတေလႅပ်ႈၼႆၵေႃႈ ႁႂ်ႈလႆႈယူႇလီမီးသုၵ်း မီးငိုၼ်းမီးၶမ်း ၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈတမ်းႁွတ်ႈဝဵင်းၶမ်းဢၼ်ၼိပ်ႉပၢၼ်ႇသေၵမ်းလူၺ်ႈတႃႉ။ သႃႇထု။ ယဝ်ႉ ဢၼ်ၼႆႉ သႃႇထု ယွၼ်းထၢမ်ၼႃႇ ၼမ်ႉတဝ်ႈၼႆႉ ၸွင်ႇလႄႈမႃးၼႆႉ ၼႆႉယွၼ်းၶၢမ်ႇဢဝ်မိူဝ်းႁဵတ်းသၢၵ်ႈသေႇၼႆႉ တီႈႁိူၼ်းၽႂ် ၽႂ်ပဵၼ်ၸဝ်ႈတႃႇၼမၼ်း ၽႂ်ဢဝ်မႃးၸွင်ႇသေလၢႆ ၽႂ်ပဵၼ်ၸဝ်ႈမၼ်း မွၵ်ႇလိူဝ်သေသေလႄႈ ႁဝ်းဢဝ်မိူဝ်းႁဵတ်းသၢၵ်ႈသေႇ မၼ်းပေႃႈသူဢႃႈ ပူႇဝိမိူဝ်ႈ ပီႈသင်ဝိ ပူႇမႁႃႇ ပူႇၸၼ်ႇတႃႉ ပူႇၸၼ်ႇတႃႉ ပီႈၸၼ်ႇတႃႉၵေႃႈ တၢၼ်းပႃးၸဝ်ႈဝုၼ်းၸုမ်ႉႁေၼႃႇ ႁဝ်းယွၼ်းဢၼ်ၼႆႉႁဵတ်းသၢၵ်ႈသေႇ ပေႃးဢမ်ႇလိုမ်းသူ ပေႃးလႆႈၵိၼ်ၼမ်ႉတဝ်ႈၼႆႉ မၼ်းၵတ်းမၼ်းယဵၼ် ဢဝ်သၢၵ်ႈသေႇပၼ်ဝၢၼ်ႈ တင်းဝၢၼ်ႈတင်းမိူင်းၼႆႉ ပဵၼ်ၼမ်ႉယၢတ်ႇၵႂႃႇၽႅဝ်မိူင်းလႂ် ႁဝ်းဢမ်ႇပၼ်တႅၵ်ႇၼႃႇ ပေႃးတႅၵ်ႇၼႆႉတႄႉ ပၼ်တၢမ်ႇတၢႆၵၼ်ၼႆႉ မိူၼ်ၸိူင်ႉပိူၼ်ႈဝႃႈၼႃႇ တၢမ်ႇတၢႆတႄႉ ဢမ်ႇဝၢင်းၵေႃႈၼေႃႈ ပၼ်တၢမ်ႇဝႆႉ 4 ပီ 7 ဝၼ်းၵႃႈ။ ဢၼ်ၼႆႉ ႁဝ်းဢဝ်မိူဝ်းႁဵတ်းသၢၵ်ႈသေႇမိူင်းႁဝ်း ၸဝ်ႈသႃႇၼေႃႈ။ သႃႇထုလႄႈ။ သႃႇထု။ ငိုၼ်းဢၼ်ၼႆႉ ၶႃႈဢဝ်ဢၢပ်ႈပၼ်ၸဝ်ႈၼႃႇ။ ၼႆႉ ၶႃႈဢဝ်မိူဝ်းႁႄႉ ပၢင်ၵမ်းလဵဝ်ၼႆႉ ဢဝ်ပဵၼ်တႃႇၼမျၢတ်ႈ သီႇလမျၢတ်ႈ ဢဝ်ဢၢပ်ႈပဵၼ်တူၼ်ႈပတိသႃႇ လႆႈႁဵတ်း ၵေႃလိၵ်ႈလၢႆးတႆး သႃႇသၼႃႇ ၽြႃး ၽႃႇသႃႇႁဝ်း ၼင်ႇႁိုဝ်ၶိုၼ်ႈယႂ်ႇမႂ်ႇသုင် ႁပ်ႉဝႆႉၶႃႈလႄႈ။ ဢဝ်ဝႆႉၼႆမူတ်းၶႃႈ။ သႃႇထုလႄႈ။ သႃႇထု သႃႇထု သႃႇထု။ ယႃႇပေလိုမ်းပႅတ်ႈႁဝ်းၼႃႇ၊ ႁဝ်းၵေႃႈ ယႃႇပေလိုမ်းသူ၊ သူယႃႇပေလိုမ်းႁဝ်းၼႃႇ။ ပေႃးၽိူဝ်ႇ ပေႃးဝႃႈမၼ်းတၼ်းတၢႆၵေႃႈ တေမႃးၵဝ်းၵၼ်ထႅင်ႈဢႃႈ၊ ဢဝ်တြႃးမႃးမဵတ်ႉတႃႇပၼ်ထႅင်ႈၼႃႇ။ မိူဝ်းလွႆးလွႆးၼႃႇ။ Yañca dīnaṃ samādiyāmi, anuggāhaṃ katvā sīlaṃ detha me bhante. Tatiyampi ahaṃ bhante tisaraṇena saha yañca sīlaṃ samādiyāmi, anuggāhaṃ katvā sīlaṃ detha me bhante. Namo tassa bhagavato arahato sammāsambuddhassa. Namo tassa bhagavato